ၽူႈထိုၵ်းထွမ်ႇတြႃးၶဝ် ယိင်းၸၢႆးၶဝ်ၵူႈၵေႃႉ ၽၢႆႇသႃႇသၼႃႇ ယင်းမီးသင်ႇၶႃႇတေႃႇၸဝ်ႈ ၵူႈတူၼ်ၵူႈပႃး ၼႂ်းၵျွင်းလူင်ၵႃလိ။ လိူဝ်သေၼၼ်ႉ ပႆႇၵႃး တၵႃႇမျႃးၶဝ် ၵူႈၵေႃႉၵူၼ်း ၸိူဝ်းထိုၵ်ႈထွမ်ႇ ၸိူဝ်းထိုၵ်ႈယိၼ်း ၸိူဝ်းၶႂ်ႈမၢတ်ႈ ၸိူဝ်းၶႂ်ႈတွင်း ၸိူဝ်းထိုၵ်ႈလွင်း ၸိူဝ်းထိုၵ်ႈလူႇ ထိုၵ်ႈလႆႈပူႇၸေႃႇတြႃး မႃးသၢင်ႈတူဝ် သၢင်ႈႁူသၢင်ႈၸႂ်ၼႆႉ မိူဝ်ႈၼႆႉ 1358 1355 ၶူႈ 1355 ၶူႈ လိူၼ် 8 မႂ်ႇၸိုင် ၶိုၼ်ႈလႆႈဝၼ်းၼိုင်ႈ ဝၼ်းၸိူင်ႉၼႆ မိူဝ်ႈၼႆႉ ၶဝ်ပဵၼ်ဝၼ်းဢၼ်ပူႇၸေႃႇ တြႃး ပူႇၸေႃႇသင်ႇၶႃႇ ဝၼ်းဢၼ်ပူႇၸေႃႇၽြႃး ပူႇၸေႃႇတြႃး ပူႇၸေႃႇသင်ႇၶႃႇ ယတၼႃႇတေႃႇၸဝ်ႈသၢမ်ပႃး ဝၼ်းဢၼ်မီးတူဝ်မီးၸႂ် ထွမ်ႇတြႃးမၼ်ႈတဵင်ႈ ဝၼ်းဢၼ်တၵႃႇၼုမ်ႇထဝ်ႈၸဝ်ႈၶၢဝ်ၶဝ် ၵူႈၵေႃႉၵူၼ်း ၸႂ်ၸေႇတၼႃႇ သတ်ႉထႃႇတြႃး ၽိုၵ်းယိုၼ်ႈၶဝ်ၸႂ် ပၢႆးၼွၵ်ႈပၢႆးၼႂ်း ဢွၼ်ၵၼ်ၶူတ်ႉၸႂ်သႂ်ႇႁႅင်းသေလႄႈ ဢွၼ်ၵၼ်ထွမ်ႇတြႃးယဝ်ႉ မိူဝ်ႈၼႆႉ ၵွႆးၵႃႈ ပေႃးထွမ်ႇတြႃးၼႆႉ လူဝ်ႇလႆႈပွင်ႇၸႂ်ဝႃႈ ဢေႃႈ တြႃးၼႆႉ ဢၵျွင်းဝႃႈ မၼ်းလၢတ်ႈၼႄႁဝ်း လၢတ်ႈဢဝ်သေသေၼၼ်ႉ ဢထိပ်ႉပႄႇဢၼ်ႁဝ်းဢမ်ႇႁူႉၼၼ်ႉ ႁႂ်ႈလႆႈႁူႉ၊ ဢထိပ်ႉပႄႇဢၼ်ႁဝ်းဢမ်ႇလႅင်းၼၼ်ႉ ႁႂ်ႈလႆႈလႅင်းဢေႃႈၼႆ ႁႂ်ႈလႆႈပွင်ႇၸႂ်ၸိူင်ႉၼႆ ၽႂ်မၼ်းသေၵမ်း။ ဢၼ်ဝႃႈႁဝ်းၵႂႃႇပႃႈလင်မႃးၼႆႉ ႁဝ်းသူးတွင်းမုင်ႈမွင်းတၢင်းလီလွၼ်ႉလွၼ်ႉၵေႃႈ ၵွႆးၵႃႈ သူးတွင်းမုင်ႈမွင်းတၢင်းလီလွၼ်ႉ ဢထိပ်ႉပႄႇၵႂၢမ်းဢၼ်ႁဝ်းလၢတ်ႈၼၼ်ႉ ႁဝ်းယင်းပႆႇႁူႉတိပႄႇမၼ်းလီလီလူးၵွၼ်ႇၼေႃႈ။ ပေႃးႁဝ်းထူမ်ႈသႂ်ႇမႆႈၸႂ်မႃးၵေႃႈလႆႈသင်၊ ဢမ်ႇၼၼ် မိူဝ်ႈႁဝ်းၼွၼ်းၼၼ်ႉသေၵေႃႈလႆႈသင်၊ ဢမ်ႇၼၼ် မိူဝ်ႈႁဝ်းႁဵတ်းႁဝ်းသၢင်ႈၼၼ်ႉသေၵေႃႈလႆႈသင်၊ ဢမ်ႇၼၼ် မိူဝ်ႈႁဝ်းၵႂႃႇၵႃႉပႆၶၢႆ ပႆၶၢႆတၢင်ႇတီႈသီႇမိူင်းၼၼ်ႉသေၵေႃႈလႆႈ တၢင်ႇတီႈသီႇလႅၼ်ၼၼ်ႉသေၵေႃႈလႆႈသင်ၼႆ ဢၼ်ႁဝ်းသူးယွၼ်းၼၼ်ႉဝႃႈ ႁဝ်းလႆႈၸွမ်းမႃးၸွမ်းတွၵ်ႇ ၸွႆႈမႅၼ်ႈႁဝ်း မုၼ်ၵိၼ်မုၼ်လူႇၸဝ်ႈၵေးၸူး မုၼ်ၵိၼ်မုၼ်လူႇၸဝ်ႈၵေးၸူး ႁဝ်းၸွႆႈမႃးၸွႆႈတွၵ်ႇႁဝ်း ဢေႇၵမ်းၶႃႈၼေႃႈ။ သင်ဝႃႈတႄႉဝႃႈယဝ်ႉ မုၼ်ၵိၼ်မုၼ်လူႇ ႁဝ်းၸွႆႈမႃးၸွႆႈတွၵ်ႇႁဝ်းၼႆ တၵႃႇယိင်းၸၢႆးၼႃႈၼၢႆးပႃႈပူႇႁဝ်းၶဝ်သေလႄႈ ၶဝ်ၵေႃႈၸပ်းသူပ်းၸပ်းပၢၵ်ႇ ဢၵျွင်းဝႃႈ ဢၼ်လႂ်ပဵၼ်မုၼ်ၵိၼ် ဢၼ်လႂ်ပဵၼ်မုၼ်လူႇ ၼၼ်ႉ ပႆႇပွင်ႇၸႂ်လီလီ ပေႃးဢမ်ႇမီးသပ်းလႅင်းထႅင်ႈ ထႅင်ႈထႅင်ႈသႃႇသႃႇ ႁၼ်ဢၵျွင်းဢယႃႇမၼ်း။ ဢၼ်ႁဝ်းၵိၼ်လႄႈမီးမုၼ် ဢၼ်ႁဝ်းလူႇလႄႈမီးမုၼ် ဢၼ်လူႇလႄႈမီးမုၼ်ယဝ်ႉၼေႃႈ။ ႁဝ်းဝႃႈလူႇၼႆႉတႄႉ 10 ပုၼ်ႈၼႆႉ ဢၼ်မီးမုၼ်မီးပုၼ်ႈၼိုင်ႈၼေႃႈ၊ ၵဝ်ႈပုၼ်ႈၼႆႉ ႁဝ်းမီးမုၼ်ယဝ်ႉ။ မုၼ်ၵိၼ်ႁဝ်းၼႆႉ ပေႃးႁဝ်းမေႃၵိၼ်ၼႆ 10 ပုၼ်ႈ ဢၼ်မီးမုၼ်မၼ်းမီးပုၼ်ႈၼိုင်ႈ၊ ဢၼ်ႁဝ်းမေႃ ဢၼ်ၼၼ်ႉမီးမုၼ်မၼ်းၼၼ်ႉ ဢၼ်မီးမုၼ်ၼၼ်ႉမီးၵဝ်ႈပုၼ်ႈၼေႃႈ။ ဢၼ်ဝႃႈတႄႉဝႃႈ မုၼ်ၵိၼ်မုၼ်လူႇ ၸွႆႈမႃးၸွႆႈထွၵ်ႈဢေႇၵမ်းၶႃႈ။ မုၼ်လူႇၼႆႉ 10 ပုၼ်ႈ ဢၼ်မီးမုၼ်မၼ်းမီးမွၵ်ႈပုၼ်ႈၼိုင်ႈ၊ ဢၼ်ၵဝ်ႈပုၼ်ႈၼႆႉ တေမီးမုၼ်ယူႇၼေႃႈ။ မုၼ်ၵိၼ်ၼႆႉတႄႉ 10 ပုၼ်ႈ ဢၼ်ဢမ်ႇမီးမုၼ်မၼ်းၼႆႉ တေမီးၵဝ်ႈပုၼ်ႈယူႇ၊ ဢၼ်မီးမုၼ်မၼ်း တေမီးမွၵ်ႈပုၼ်ႈၼိုင်ႈၼေႃႈ။ မႃးၶႂ်ႈဝႆႉၸိူင်ႉၼႆၼေႃႈ။ ဢၼ်လႂ် ဢၼ်ႁဝ်းၵိၼ်ၼႆႉ မီးမုၼ်ၼႆႉ ၵမ်းၼႆႉ ႁဝ်းႁူႉၸၵ်း ဢၼ်ႁဝ်းလူႇၼၼ်ႉ ဢၼ်လႂ်ၵွႆး ဢၼ်လႂ်မီးမုၼ် ဢၼ်လႂ်မီးမုၼ်ၼႆႉၼႄႇ ႁဝ်းႁူႉၸၵ်း။ ဢၼ်ႁဝ်းလူႇႁဝ်းတၢၼ်းၼႆႉ ဢၼ်မီးမုၼ်ၼႆႉ မီးသင်ဢေႃႈ။ ပေႃးၼႆၸိုင် ႁဝ်းလူႇယူႇၸိုင် သမ်ႉဝႃႈမီးမုၼ်ၼႆႉ ဢၼ်ၼႆႉ ႁဝ်းဝႃႈႁူႉမၼ်းမိူဝ်ႈၵူႈလီလီယဝ်ႉ။ ပဵၼ်ၸဝ်ႈပႃႁႃၵိၼ် ႁဝ်းသမ်ႉၵႂႃႇလူႇသႂ်မၼ်းၵေႃႈ တေမီးမုၼ်ၼေႃႈ။ ႁဝ်းသမ်ႉၵႂႃႇလူႇဝဵတ်းမၼ်းၵေႃႈ တေမီးမုၼ်။ ဢၼ်ၼႆႉၼႃႇ လႆႈဝႃႈလူႇယူႇၵေႃႈ မိူဝ်ႈၵႆႉႁႃၵိၼ်ပႃၼႃႇ ႁိုဝ်ၵေႃႈ လူႇဝဵတ်းမႂ်းၼႆႉၵေႃႈ တေမီးမုၼ်ၼႆၵေႃႈ မိူဝ်ႈၵႆႉႁႃၶဝ်ႈထိူၼ်ႇၶဝ်ႈၶိူဝ်းၼႃႇ ႁိုဝ်ၵေႃႈ လူႇၵွင်မႂ်းၼႆႉၵေႃႈ တေမီးမုၼ်ၵေႃႈ ၵႃႈပဵင်းၵႃႈသဵင်ႈၼမ်မုၼ်ၵေႃႈ တေမီး တေမီးပုၼ်ႈၸိူင်ႉၼႆၵွႆးၵေႃႈၼေႃႈ။ 10 ပုၼ်ႈၼႆႉ မီးပုၼ်ႈၼႆၵေႃႈယဝ်ႉ ဢၼ်တေမီးမုၼ်ၼႆႉ လိူဝ်သေၼၼ်ႉၼႆႉ လူႇၽူႈယၢၵ်ႈၵူၼ်းၽၢၼ်သေဝႃႈ လူႇၽူႈမၢၵ်ႈၵူၼ်းမီးသေဝႃႈ ၵေႃႉႁပ်ႉတႃႇၼႁဝ်းၵေႃႈ ႁႂ်ႈၸူမ်းသေ ဢၼ်ႁဝ်းၵေႃႉလူႇၵေႃႈ ႁႂ်ႈၸူမ်းသေ ဝႃႈၼႆၸိုင် ၸူမ်းသွင်ၸူမ်းၼႆႉ တေမီးမုၼ်ယဝ်ႉ တၵႃႇယိင်းၸၢႆးႁဝ်းၶဝ်ၼေႃႈ။ ၵွႆးၵႃႈ ၵမ်းၼႆႉ မုၼ်ၵိၼ်ၼၼ်ႉ ႁၼ်ပဵၼ်ဢၼ်လႂ်ၼႆ ဢၼ်မီးမုၼ်ၼႆႉ ဢၼ်မီးမုၼ်ၼႆႉ 10 ပုၼ်ႈ ဢၼ်ဢမ်ႇမီးမုၼ်ၼႆႉ မွၵ်ႈၵဝ်ႈပုၼ်ႈၼေႃႈ။ ဢၼ်မီးမုၼ်ၼၼ်ႉ မွၵ်ႈပုၼ်ႈၼိုင်ႈၼႆႉ ပုၼ်ႈဢၼ်လႂ်လႃႇ ဢၼ်မီးမုၼ်မၼ်းၼႆႉ ဢၼ်ႁဝ်းဢမ်ႇလၵ်ႉၵိၼ်ၼေႃႈ ဢၼ်ႁဝ်းဢမ်ႇႁႅမ်ၵိၼ် ဢၼ်ႁဝ်းဢမ်ႇၼိၵ်ႈၸၢၵ်ႈငႅၼ်းသႄးၵိၼ် ၵွႆးမီးပုၼ်ႈၼႆႉၵွႆးယဝ်ႉ တၵႃႇယိင်းၸၢႆးႁဝ်းၼေႃႈ။ ႁဝ်းဝႃႈပႆႇဝႃႈႁၢင်ႈလူးၵွၼ်ႇၼႃႇ မၼ်းဢမ်ႇၸႂ်ႈႁဝ်းႁႅမ်ၵိၼ်သေတႃႉၵေႃႈ ပေႃးႁဝ်းၵႂႃႇလၵ်ႉၵိၼ်ၼၼ်ႉ မၼ်းတေမီးမုၼ်ၼႆၼႆႉ မၼ်းတေၵႂႃႇမီး တေၵႂႃႇမီးမၢၵ်ႇဝႆႉ မီးဢပျၢတ်ႈဝႆႉယဝ်ႉ။ ႁဝ်းၶဝ်ႈသူၼ်ၶဝ်ႈႁိူၵ်ႈပိူၼ်ႈၵႂႃႇ ၵႂႃႇႁၼ်ၽၵ်းၼွႆးၵေႃႈ ႁဝ်းလၵ်ႉၵၢၼ် ၽၵ်းပၵ်းၵေႃႈ ႁဝ်းဢဝ် ပဵၼ်သုၼ်ၼႃႈႁဝ်းၶဝ် ပဵၼ်သုၼ်ဢၢဝ်ႁဝ်းၶဝ်ၼႃႇ။ ယွၼ်းၵေႃႈ ဢမ်ႇပဵၼ်သင်ဢေႈ။ ပေႃးၼႃႈႁဝ်းဢၢဝ်ႁဝ်းၵႂႃႇႁၼ်လူး ပိူၼ်ႈမႃးလၵ်ႉၽၵ်းၵဝ် မၼ်းတေဢမ်ႇဝႃႈႁိုဝ် ၼႆတေမီးမုၼ်ၵႃႈလႂ်။ ၼႆၸိုင် ႁဝ်းသင်တၢႆၵဝ်ႇ ႁဝ်းသမ်ႉတႃႇလၵ်ႉၵိၼ်ၽၵ်းပၵ်းၽၵ်းၼွႆးပိူၼ်ႈ မၢၵ်ႇၽိၼ်ႉမၢၵ်ႇၶိူဝ်ပိူၼ်ႈ ဢၼ်ၼႆႉ ၽၵ်းမီႇၽၵ်းၵီႈပိူၼ်ႈ ဢၼ်ၼႆႉ ၵိၼ်ဢိမ်ႇယဝ်ႉၵေႃႈ ဢမ်ႇမီးမုၼ်။ ႁဝ်းၵႃႈၼႃႈ မုၼ်ၵိၼ်ၸဝ်ႈၸွႆႈထႅမ်ၵမ်းၶႃႈ မၼ်းမီးမုၼ်လႆႈ မၼ်းမီးမုၼ်လႆႈ။ ၼႆႉၼႃႇ ပေႃးၶႂ်ႈႁႂ်ႈမီးမုၼ် ပုၵ်ႇၵိၼ်ႁင်းႁဝ်း ယွၼ်းၵိၼ်ႁင်းႁဝ်း သိုဝ်ႉၵိၼ်ႁင်းႁဝ်း ၶႂ်ႈၵိၼ်ၼိူဝ်ႉၵေႃႈ သိုဝ်ႉၵိၼ်၊ ၶႂ်ႈၵိၼ်ပႃ သိုဝ်ႉၵိၼ်၊ ဢၼ်ၼႆႉမီးမုၼ် တၵႃႇယိင်းၸၢႆးႁဝ်းၶဝ်ၼေႃႈ။ ပေႃးတေဝႃႈ ၶႂ်ႈၵိၼ်ၼိူဝ်ႉႁဝ်းႁႃ ၶႂ်ႈၵိၼ်ပႃႁဝ်းသွၵ်ႈဢဝ်ၵွႆးႁဝ်း မီးမုၼ် လႆႈၵိၼ်ၵွႆးဢႃႈ မီးမုၼ်။ ၵႃႈပေႉသုတ်းတွင်းလႃႈ မၼ်းတိုၼ်းမီးမုၼ်ၼႃႇၼႃႇ။ ပေႃးထၢင်ႇဝႃႈ ႁဝ်းႁႃၵိၼ်ၸိူင်ႉၼၼ်လႄႈ မီးမုၼ်ၼႃႇ ၽြႃးပဵၼ်ၸဝ်ႈ ဝႆႉသိၼ်ပႃႇၼႃႇတိပၢတ်ႈၼေႃႈ။ ထွမ်ႇၶႅမ်ႉၶႅမ်ႉၼႃႇ ထွမ်ႇၶႅမ်ႉၶႅမ်ႉ။ ၽၵ်းပၵ်းၽၵ်းၼွႆး မၢၵ်ႇၽိၼ်ႉမၢၵ်ႇၶိူဝ်သေဢမ်ႇဝႃႈ ၵႃႈပဵၼ်ၽၵ်းဢႃႈၽၵ်းၶႅပ်ႉသေဢမ်ႇဝႃႈ ၵႃႈပဵၼ်ထူဝ်ႇတႅပ်ႇမၢၵ်ႇဢႅပ်ႇမၢၵ်ႇၼွႆး ယႃႇမၢၵ်ႇႁူပ်ႇသေဢမ်ႇဝႃႈ ၸႃႉၵႃႈပေႃးလႆႈၵႂႃႇ ဝႃႈၵဝ်ၸၵ်းဢဝ်ၼႂ်းသူၼ်ပီႈသူၼ်ၼွင်ႉဝႃႈ သူၼ်ပိူၼ်ႈလၢႆလၢႆသေဢမ်ႇဝႃႈ ပိူၼ်ႈၶၢႆႁႂ်ႈလႄႈ ပိူၼ်ႈႁိမ်ၵၼ်ၼႃႇ ႁဝ်းသမ်ႉၵႂႃႇယူႇတၢင်းၼွၵ်ႈ ဝႃႈမႅင်ႇၵဝ်ၽွင်လူးၼႆၵေႃႈ ဢဝ်ၵႂႃႇသိုဝ်ႉၵေႃႈ ဢမ်ႇမီးမုၼ်လႆႈ ဢမ်ႇမီးမုၼ်လႆႈၼေႃႈ။ လႆႈၵိၼ်ယဝ်ႉၵေႃႈ ဢမ်ႇမီးမုၼ်ယဝ်ႉ၊ ၵိၼ်ယဝ်ႉ ၶီႈပဵၼ်မီးလွင်ႈတူဝ်ႁဝ်းၵူၺ်းယဝ်ႉ။ ဢၼ်ၼႆႉၼႃႇ ၶႂ်ႈယႃႇပေႁဵတ်းႁႄႉၵမ်း။ ပေႃးဝႃႈၵူၼ်းႁဝ်းၼႆႉ မၼ်းၵႆႉပဵၼ်ၸိူင်ႉၼၼ်မႃး ပေႃးၵႆႇၺႃးပိူၼ်ႈႁိမ်ၵၼ်ၼႃႇၼႆ ၵႂႃႇယူႇတၢင်းၼွၵ်ႈမႃးၵေႃႈ ၽွင်ႈၼႆ မႃးပၼ်လၢႆလၢႆၵူၺ်း ႁဝ်းၵႂႃႇႁႄႉၼႆ ၵႃႈႁဝ်းဢမ်ႇလႆႈၶႄႇ ႁဝ်းလႆႈၵိၼ်ၵျေႃႇၼမ်ၸႂ်ႈ ပဵၼ်ၵိၼ်တုၵ်ႉ ၼၼ်ႉပဵၼ်ၵိၼ်တုၵ်ႉ မၼ်းမီးမုၼ်ဝႃႈၼၼ် မၼ်းမီးမုၼ်။ ႁဝ်းၵၼ်ဝႃႈမုၼ်ၵိၼ်ၼၼ်ႉ မၼ်းမီးဝႃႈၼၼ်ၼေႃႈ။ ပေႃးၶႂ်ႈမီးမုၼ်ၸိုင် ၶႂ်ႈပေႃးမဵဝ်းသိုဝ်ႉ ၶီႇၵႃႈမၼ်းပၼ်ၸဝ်ႈပိူၼ်ႈ ၵျေႃႇယႃႇသေၵိၼ်၊ ပေႃးမဵဝ်းပိူၼ်ႈပၼ်ႁဝ်းယွၼ်းသေလႄႈ ၸဝ်ႈပိူၼ်ႈယွၵ်းယၵ်းပၼ်ႁဝ်း ဢဝ်မႃးၵိၼ်ၼၼ်ႉ ၵျေႃႇႁဵတ်ႇ ၵျေႃႇယႃႇသေၵိၼ် ၼႆႉပိူၼ်ႈႁွင်ႉမုၼ်ၵိၼ်ယဝ်ႉ တၵႃႇယိင်းၸၢႆးၶဝ်ဢိူဝ်ႈ။ ဢၼ်ၼႆႉ ၸွင်ႇဝႃႈၵမ်ႈၽွင်ႈၼႆႉ ပေႃးၵႂႃႇယွၼ်းၶူဝ်းၶွင်ပိူၼ်ႈၼႆ ပိူၼ်ႈပၼ်ႁဝ်း ပိူၼ်ႈပေႃးဝႃႈပဵၼ်ၼမ်ယဝ်ႉ ႁဝ်းသမ်ႉမႃးပၼ်ဢိတ်းၵၼ်လႄႈ မႃးၵေႃႈ ပေႃးၵိၼ်ပေႃးယမ်ႉယင်းၼႆ ၸိုင်ႁဝ်းသမ်ႉယွၼ်းပိူၼ်ႈ ပိူၼ်ႈပၼ်ၵႃႈႁိုဝ်ၵေႃႈ ဢဝ်ၵႃႈၼၼ်ႉၵွႆး။ ဢၼ်ၼႆႉမႃးၵိၼ်ၵေႃႈ ပႆႇမီးမုၼ်ၵွၼ်ႇ တင်းၵိၼ်တင်းၸႂ်လမ် ဢၼ်ၼႆႉပႆႇမီးမုၼ်ၵွၼ်ႇ။ ၼႆႉသတိပေႃးမၼ်း ႁဝ်းယွၼ်းပိူၼ်ႈၼႆ ပိူၼ်ႈႁၵ်ႉႁဝ်းၵႃႈ ပိူၼ်ႈတေပၼ်ၵႃႈၼၼ်ႉ ပိူၼ်ႈၸင်းႁဝ်းၵေႃႈ ပိူၼ်ႈတေပၼ်၊ ပေႃးပိူၼ်ႈႁၵ်ႉႁဝ်း ပိူၼ်ႈပၼ်။ ႁဝ်းသမ်ႉၵႂႃႇႁၼ် ႁဝ်းသမ်ႉဝႃႈမၼ်းၼမ်ၼႃႇ ႁဝ်းၵႂႃႇယွၼ်းၵေႃႈ ထၢင်ႇတေလႆႈၼမ် ပေႃးလႆႈၵီႈၸႂ်လမ်ၼႆၵေႃႈ ပႆႇမီးမုၼ်ၵွၼ်ႇ ပႆႇမီးမုၼ်ၵွၼ်ႇ။ ႁႂ်ႈပဵၼ်ထမ်ႇမရထၼေႃႈ ႁႂ်ႈမၼ်းၸႅတ်ႈၸႅတ်ႈၸၢင်ႇၸၢင်ႇသေၵမ်း တၵႃႇယိင်းၸၢႆးၶဝ် ဢွၼ်ၵၼ်သိုဝ်ႉဢဝ် ယႃႇပေသိုဝ်ႉတဵၵ်း ယႃႇပေသိုဝ်ႉၼဵၵ်းႁေၵမ်း။ ၵႂႃႇသိုဝ်ႉသင်ၵေႃႈယဝ်ႉ ထႅင်ႈပၼ်ၽွင်ႈ မႅင်ႇပၼ်ၽွင်ႈ ဢၼ်ဝႃႈၼၼ်ႉ ယႃႇပေဝႃႈၵမ်း။ ဢၼ်ၼႆႉ ပေႃးမၼ်းၶႂ်ႈမီးမုၼ် ပေႃးၼႆၸိုင် ႁဝ်းဝႃႈ ပုင်ႇတၢင်ႇတႅၵ်ႈမၼ်း ပဵၼ်ၵူၼ်းၵေႃႉ ၵေႃႉၼိုင်ႈၼေႃႈ၊ ၵူၼ်းပေႃးမီးသင်ၵေႃႉၼိုင်ႈ မႃးၶၢႆႁဵတ်းၸွၵ်း သၢမ်ၸွၵ်း ၶၼ်ၼိုင်ႈၼႆလူးၼေႃႈ။ ႁဝ်းဝႃႈ မၼ်းဝႃႈ ၶႂ်ႈလႆႈၸွၵ်း 5 ပျႃး ပေႃးၶၢႆယူႇ ၸွၵ်း 5 ပျႃး မၼ်းတေလႆႈယူႇ 15 ၼေႃႈ။ ႁဝ်းသမ်ႉၵႂႃႇဝႃႈ ၶၼ်သၢမ်ၸွၵ်း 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 ႁဵတ်းၼႆ တီႈတီႈႁဝ်းၵႂႃႇထဵင် ႁမ်ႉၺႃးၵေႃႉၸႂ်ငၢႆႈၵမ်းၼႆႉ မၼ်းဝႃႈ ၼႃႇ ၸူးၸႂ်ၼႆႉ မၼ်းဢမ်ႇၶႂ်ႈၶၢႆ ဢမ်ႇၶႂ်ႈၶၢႆယဝ်ႉ ၵမ်းၼႆႉ ႁဝ်းသမ်ႉၵႂႃႇတီႈဝႃႈ ဝၵ်ႉၼိၵ်ႉၸၵ်ႉၸိ ႁိုဝ် လႆႈ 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 ၸွင်ႇၼႆ။ ဢၼ်ၼႆႉၵေႃႈ ႁဝ်းမႃးၵိၼ်ၵေႃႈ ပႆႇမီးမုၼ်ၵွၼ်ႇ။ တၵႃႇၶႂ်ႈႁူႉမုၼ်ၵိၼ်ၵေႃႈ ပဵၼ်ဢၼ်ၼႆႉယဝ်ႉ။ ႁဝ်းၵၼ်ဝၢဝ်ႇသေႇသေႇ မုၼ်ၵိၼ်မုၼ်လူႇ ၸွႆႈထႅမ်ၼႆၵမ်းၶႃႈ ဝႃႈၼႆ။ မုၼ်ၵိၼ်ၼၼ်ႉၵေႃႈ ထၢင်ႇဝႃႈႁႃငၢႆႈဝႆႉႁိုဝ် မၼ်းႁႃယၢပ်ႇၼႃႇ။ ဢၼ်ႁဝ်းၵႂႃႇဢထမ်ႇမ တဵၵ်းတဵင်ပိူၼ်ႈလႄႈ ပေႃးယူႇၼင်ႇၶဵဝ်ၵႂႃႇယဝ်ႉ မၼ်းမီးမုၼ် ပေႃးႁဝ်းၵိၼ် ဢိမ်ႇတႄႉဢိမ်ႇယူႇ ၼေႃႈ ၵိၼ်ၵႂႃႇယဝ်ႉ ပဵၼ်ၶီႈ သမ်ႉၶိုၼ်းပဵၼ်ၼီႈယူႇဢိတ်းဢိတ်း ၼၼ်ႉၸႅတ်ႈၸၢင်ႇလီ။ ႁဝ်းလူႇၵေႃႈပဵၼ်ၼၼ် ပေႃးဢထမ်ႇမလႆႈလူႇၵေႃႈ ဢမ်ႇမီး မၼ်းပေႃးမီးမုၼ်ၵဝ်ႇၼႆ တၵႃႇႁဝ်းတွင်းဝႆႉၼေႃႈ တွင်းမုၼ်ၵိၼ်မုၼ်လူႇၼႆႉ ၶိုဝ်းမၼ်းၵိၼ်ၸႅတ်ႈၸႅတ်ႈၸၢင်ႇၸၢင်ႇ ႁဝ်းလူႇၸႅတ်ႈၸႅတ်ႈၸၢင်ႇၸၢင်ႇၼၼ်ႉ မၼ်းၸင်ႇဝႃႈမီးမုၼ် မၼ်းၸင်ႇဝႃႈမီးမုၼ်။ ဢၼ်ၼႆႉ ပေႃးထၢၼ်ႈဝႃႈ ႁဝ်း တၵ်းၵိၼ် ႁႅမ်ၵိၼ် ပေႃးၵိၼ်ၼႆ မၼ်းယင်းမီးမုၼ်ႁူၼ်ၼႆတႄႉ ၽြႃးပဵၼ်ၸဝ်ႈ ဝႆႉသိၼ်ပႃႇၼႃႇတိပၢတ်ႈ ဝႆႉဢသိၼ်ၼႃႇတိင်ႇၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၽႂ်ၶႂ်ႈႁႂ်ႈ ၵူၼ်းႁဝ်း ၸႅတ်ႈၸႅတ်ႈၸၢင်ႇၸၢင်ႇလႄႈ ၽြႃးပဵၼ်ၸဝ်ႈ ၸင်ႇဝႆႉသိၼ်သွင်သဵၼ်ႈ လႆႈဝႃႈပဵၼ်ဢတိင်ႇၼႃႇလႄႈ ပႃႇၼႃႇတိပၢတ်ႈ ဢၼ်ၼႃႇ ပႃႇၼႃႇတိပၢတ်ႈ ဢတိင်ႇၼႃႇၼႆႉယဝ်ႉ။ ၼႆႉပဵၼ်တဵၼ်းတႅၵ်ႇၶၢႆးႁူဝ် တႅၵ်ႇၽႄမၼ်း ဢၼ်ဝႃႈမုၼ်ၵိၼ်မုၼ်လူႇ ဝႃႈတၵႃႇယိင်းၸၢႆးႁဝ်းၶဝ်ၼေႃႈ။ ၵမ်ႈၽွင်ႈၼႆႉ ႁဝ်းဝႃႈႁဝ်းပဵၼ်ၵူၼ်းထဝ်ႈၼေႃႈ၊ ႁဝ်းဝႃႈႁဝ်းပဵၼ်ၵူၼ်းထဝ်ႈ ႁဝ်းသမ်ႉၶႂ်ႈၵိၼ်ၽၵ်းၶႅဝ်ၼႆၼေႃႈ။ ႁဝ်းၶႂ်ႈၵိၼ်ၽၵ်းၶႅဝ် ၶွင်မိူဝ်ႈႁဝ်းလဵၵ်ႉ မိူဝ်ႈႁဝ်းၼုမ်ႇ ႁဝ်းသမ်ႉမႅဝ်း ၽၵ်းၶႅဝ်ဢမ်ႇလိုမ်းလႆႈ။ ႁဝ်းသမ်ႉၶႂ်ႈၵိၼ်ၼႆသမ်ႉ တူဝ်ႁဝ်းတႄႉဢမ်ႇႁတ်းၵႂႃႇႁႃ ၶႂ်ႈၵိၼ်ၼိူဝ်ႉၵိၼ်ပႃ ႁဝ်းသမ်ႉႁတ်းၵႂႃႇသွၵ်ႈ ႁဝ်းသမ်ႉၽုၵ်ႇၸႂ်လႆႈၵူႈပွၵ်ႈ ၶႂ်ႈဢုပ်ႇၼႄလၢၼ်ၵမ်းၼႆႉ ဢုပ်ႇၼႄလုၵ်ႈႁဝ်း။ မိူဝ်ႈႁဝ်းၼုမ်ႇၵေႃႈ ဢမ်ႇဢုပ်ႇပွၵ်ႈ လွၼ်ႉႁဝ်းၼႆႉငိုၼ်းၼႃႇ လွၼ်ႉႁဝ်းၼႆႉမေႃႁႃ ဢိုပ်းၼႃႇလူး ဢမ်ႇလႆႈၵိၼ်။ ဢၼ်ၼႆႉၼႆႉၶႃႈမေႃ ဢၼ်ၼႆႉၼႆႉၶႃႈမေႃ။ ၼႆႉၵေႃႈ လုၵ်ႈလၢၼ်ႁဝ်းၶၢၼ်ႉၵိၼ်လႄႈ ၵႂႃႇဢဝ်မႃးလဵင်ႉႁဝ်းၵေႃႈ ပႆႇမီးမုၼ်ၵွၼ်ႇ ပႆႇမီးမုၼ်ၵွၼ်ႇၼႃႇ ပႆႇမီးမုၼ်။ ဢၼ်ၼႆႉ မုၼ်မၼ်းႁႃယၢပ်ႇ။ တွင်းဝႃႈ 10 ၵူႈၼႆႉ ဢၼ်မီးမုၼ်မီးၵူႈၼိုင်ႈ ဢၼ်မီးမုၼ်မီးၵဝ်ႈၵူႈ ၼႆဝႃႈၼႃႇ။ ၼႆႉ တၵႃႇႁဝ်းၶဝ်ၼွၼ်းဢေႇၸိၼ်းၸႃးတႄႉၼႃႇ ဢၼ်ၼၼ်ႉ မုၼ်ၵိၼ်မုၼ်လူႇၸဝ်ႈၵျေးၸူးၼၼ်ႉၼၼ်ႉ ၵိုတ်းထဝ်ႈမၼ်းႁႃငၢႆႈဝႆႉႁိုဝ် ႁႃငၢႆႈၼေႃႈ။ ၼႆႉ ၼႄပၼ်မုၼ်ၵိၼ်မုၼ်လူႇ ၵမ်းၼႆႉ ယဝ်ႉ ၵမ်းၼႆႉ ႁဝ်းဝႃႈ မူၼ်ႈၵိၼ်မူၼ်ႈလူႇ သမ်ႉလႆႈမႆႈ မၼ်းၵေႃႈပဵၼ်မုၼ်ၼႃႇ။ ၵမ်းၼႆႉပဵၼ်မူၼ်ႈ၊ မူၼ်ႈၼႆႉပဵၼ်ဢၼ်ပျေႃႇၼႃႇ၊ ပျေႃႇပျေႃႇမူၼ်ႈမူၼ်ႈ၊ မူၼ်ႈၵိၼ်မူၼ်ႈလူႇၼေႃႈ။ ၵမ်းၼႆႉ မူၼ်ႈၵိၼ်ၼႆႉပဵၼ်ၼႃႇ၊ ႁဝ်းဢၵႃႇလႆႈၽၢၼ်းမႃးတူဝ်ၼႆႉၼႃႇ ၵူႈၸၢတ်ႈပဵၼ်မႃး ႁဝ်းၵိၼ်ၵျေႃႇ ၼႆႉပဵၼ်မူၼ်ႈၵိၼ်ၼႃႇမႆႈ၊ သိုဝ်ႉလဝ်ႈၵပ်းဢၼ်ၼႆႉၵပ်းႁေငၢမ်းငၢမ်း ၵိၼ်ပျေႃႇၵိၼ်မူၼ်ႈၵၼ် ၵိၼ်ၵိၼ်ဢူႈဢူႈၶူဝ်ၶူဝ်ၵၼ် ပဵၼ်ဢၼ်ၵျႃႉဝႆႉ ၸူမ်းၸူမ်းသိူဝ်းသိူဝ်းၵၼ်ၼႆႉ ပေႃးၵၼ်လႆႈမႃးဢဝ်ၼႆၵေႃႈ မႃးဢုပ်ႇၼႄၵၼ် ၶႆႈၼႄၵၼ် ႁိုဝ် ပတ်ႉႁိုဝ် မၢင်ႁိုဝ် ၼႆ မႃးၶႆႈငဝ်ႈငႃႇၸႃႇတိ တီႈမိူဝ်ႈတီႈတၢတ်ႈတီႈၵၢၼ်လႆႈမႃး ႁႂ်ႈဢုပ်ႇၼႄၵၼ်ၼႆႉ လွင်ႈမူၼ်ႈတၢင်းပျေႃႇႁႂ်ႈဢုပ်ႇႁႂ်ႈၵိၼ်ၼႆႉ ပဵၼ်မူၼ်ႈၵိၼ် ဝႃႈၼႆ ပဵၼ်မူၼ်ႈၵိၼ် ဝႃႈၼႆၼႃႇ။ မူၼ်ႈမိူဝ်ႈၵိၼ်ၵေႃႈ ဝၢႆးမႃးၵေႃႈ ႁၢႆလၢႆယဝ်ႉဢႃႈ။ မိူဝ်ႈၵိၼ်တႄႉ မူၼ်ႈယဝ်ႉ။ ၼႆႉပဵၼ်မူၼ်ႈၵိၼ်ၵွႆး တေဝႃႈၼႆတႄႉ။ ၼႆႉ ပေႃးဢမ်ႇမီးပုင်ႇသၢမ်တႅၵ်ႈၵေႃႈ မၼ်းယၢပ်ႇပႆၼႃႇၼႃႇ။ ၼႆႉ ၵေႃႈၼႆႉ မူၼ်ႈလူႇ မူၼ်ႈလူႇ မူၼ်ႈလူႇၼႆႉ ပဵၼ်ဢၼ်လႂ်လႃႇၼႆ ပိူၼ်ႈႁဵတ်းပွႆးၼေႃႈ ၶဝ်သမ်ႉၸေႇတၼႃႇမီးယဝ်ႉ ၵႂႃႇၵႃႈၵႂႃႇမျၢပ်ႈ ၵႂႃႇႁဵတ်းပၢင်မေႃသေႃးၵႂၢမ်း ၵႂႃႇယွင်ႈၵႂႃႇၶီႈယေႃးထေႃးပႃႇၼႃႇပိူၼ်ႈ ၼႆႉပဵၼ်မူၼ်ႈလူႇ။ ၵူၼ်းထွမ်ႇၸဝ်ႈတႃႇၼ ႁဝ်းၵေႃႈမူၼ်ႈၸႂ် ႁဝ်းၵေႃႈမူၼ်ႈႁဵတ်းႁႂ်ႈတွင်ႈၵႂႃႇၵႃႈယဝ်ႉ ႁဝ်းၵေႃႈမူၼ်ႈႁဵတ်းႁႂ်ႈတွင်ႈၵႂႃႇႁဵတ်းၵႂၢမ်းယဝ်ႉ ႁဝ်းၵေႃႈမူၼ်ႈၸႂ်မူၼ်ႈၶေႃး ပျေႃႇၸႂ်ပျေႃႇၶႂၢႆး တွင်ႈၵႂႃႇၶီႈယေႃးထေႃးပႃႇၼႃႇပိူၼ်ႈယဝ်ႉ။ ၸဝ်ႈတႃႇၼၵေႃႈၸႂ်မူၼ်ႈယဝ်ႉ ႁဝ်းၵေႃႈၸႂ်မူၼ်ႈယဝ်ႉ မူၼ်ႈသွင်မူၼ်ႈၸပ်းၵၼ် ၸွင်ႇမူၼ်ႈလူႇ မူၼ်ႈလူႇ ဢၼ်ၼေႃႈ။ ၼႆႉၵျႃႉၼႆၼေႃႈ ၼႆႉၵျႃႉ မူၼ်ႈၵိၼ်မူၼ်ႈလူႇ။ ႁဝ်းၵေႃႈဢမ်ႇၸႂ်ႈၸဝ်ႈတႃႇၼ တူၵ်းငရၢႆးၵေႃႈလူး ႁႂ်ႈပိူၼ်ႈမၵ်ႉ ႁႂ်ႈပိူၼ်ႈမီး ႁႂ်ႈပိူၼ်ႈလီ ႁႂ်ႈပိူၼ်ႈၵျႃႉ ၼပ်ႉတေႃႇၶႃႈသူၸဝ်ႈၼႆႉ မိူၼ်ၼင်ႇသတ်း ပဵၼ်သထေးၵိၼ်သထေးလူႇၼႆ ႁဝ်းၵႂႃႇမူၼ်ႈၸႂ်မူၼ်ႈၶေႃးပိူၼ်ႈ ပိူၼ်ႈႁွင်ႉမူၼ်ႈလူႇ ဝႃႈၼႆတႄႉၼႃႇ။ ၼႆႉပဵၼ်မူၼ်ႈလူႇ မူၼ်ႈၵိၼ်ၼၼ်ႉၼႃႇ ဢၼ်ၵႂႃႇလႆႈမႃးလႄႈ ႁွင်ႉပီႈပွင်ႇၼွင်ႉပႃႈၸၢၼ်းၼႆႉ မႃးလႄႈ သုၼ်ႇသုၼ်ႇမၢၼ်မၢၼ်ၼႃႇလူး ၼႆႉ ဢၼ်ၼႆႉပဵၼ်မူၼ်ႈၵိၼ်ဝႃႈၼေႃႈ။ မူၼ်ႈၵိၼ်ၼၼ်ႉ လဵဝ်မိူဝ်ႈၵႆႈၼၼ်ႉၼေႃႈ ၶဝ်ၵေႃႈတွင်းဝႆႉ ၶွင်မၼ်းၼႆႉၵမ်းဝႃႈ မူၼ်ႈလူႇ ဢၼ်ဝႃႈတႄႉ ဢၼ်ႁဝ်းၵႂႃႇလူႇတႄႉ ၵႂႃႇပၼ်ဢဵၼ်ပၼ်ႁႅင်း ပရၼမ်ႇၶဝ်ၼၼ်ႉတႄႉ ဢၼ်ၼၼ်ႉၵွႆး ဢၼ်ၼၼ်ႉၵွႆး ဢၼ်ၼၼ်ႉမီးဢၵျူဝ်းၼႆတႄႉ ပေႃးဢမ်ႇပၼ်ႁႅင်းပရၼမ်ႇၶဝ် ပေႃးဢမ်ႇပၼ်ႁႅင်းပၼ်ၽူႈမိူၵ်ႈၶဝ် ပေႃးဢမ်ႇပၼ်ႁႅင်းၽူႈမိူၵ်ႈၶဝ် ပေႃးဢမ်ႇပၼ်ႁႅင်းဢၵုသူဝ်ႇၵေႃႈ ႁဝ်းလူႇယဝ်ႉၵေႃႈ ပဵၼ်ဢၵျူဝ်းတင်းသဵင်ႈယဝ်ႉ။ တၵႃႇယိင်းၸၢႆးႁဝ်းၶဝ် လွင်ႈလူႇလွင်ႈတၢၼ်းၼႆႉ 10 ပုၼ်ႈၼႆႉ မုၼ်လူႇၼၼ်ႉတႄႉ 10 ပုၼ်ႈ ဢၼ်မီးမုၼ်ၼႆႉ မီးပုၼ်ႈလဵဝ်ၵွႆးယဝ်ႉ။ မုၼ်ၵိၼ်ၼႆႉ 10 ပုၼ်ႈၼႆႉ ဢၼ်မီးမုၼ်ၼႆႉ မီးၵဝ်ႈပုၼ်ႈယဝ်ႉ။ ဢၼ်မီးမုၼ်ၼႆႉ မီးပုၼ်ႈလဵဝ်ၵွႆးယဝ်ႉၼႃႇ။ ၼင်ႇႁိုဝ်တေမီးမုၼ်ၼၼ်ႉ ၽႂ်ဢမ်ႇဝႃႈၼေႃႈ။ တၵႃႇမႃးၼုမ်ႇထဝ်ႈၸဝ်ႈၶႃႈ ၸၢႆးယိင်းႁဝ်းၶဝ် မဵဝ်းၶဝ် ၶဝ်ႈပွႆးဢွၵ်ႇၵၢတ်ႇ ၶဝ်ႈၵၢတ်ႇဢွၵ်ႇပွႆး မဵဝ်းသိုဝ်ႉၽၵ်းၼွႆး မဵဝ်းၵေႃႈ မဵဝ်းၶၢႆၽၵ်းၶၢႆယိူဝ်ႈသေဢမ်ႇဝႃႈ ဢၼ်လႂ်ဢမ်ႇဝႃႈ ယႃႇပေႁႂ်ႈလႆႈ ၵိၼ်လၢႆၶွင်ၶၢႆပိူၼ်ႈၵေႃႈလႆႈသင် ယႃႇပေလႆႈ ဢဝ်ၼႂ်းသူၼ်ၼႂ်းႁိူဝ်ႈ ပတ်ႉပိူၼ်ႈၵဵဝ်ႇၵၼ် ယႃႇပေလႆႈပဵၼ်သေၵေႃႈလႆႈသင် ၸိူဝ်းၼႆႉ ႁႂ်ႈမီးမုၼ်ၵိၼ်ႁေၵမ်းၼႆၼႆႉ တေဝႃႈပၼ်သတိတြႃး ပၵ်းပွၼ်ႇၵၼ်မႃးထွမ်ႇၵၼ်ၼႆႉ တေၶႂ်ႈဢလွင်းမၼ်းၵႂႃႇလွႆးလွႆးၵွၼ်ႇ ၵူၺ်းၵႃႈ လွင်းၵေႃႈပႆႇငၢႆႈငၢႆႈၵေႃႈလႆႈၼေႃႈ။ တေၼႄၵႂႃႇ သၽႃႇဝတြႃး ၵေႃႈလႆႈတွင်းၽႂ်မၼ်း ၸွင်ႇဝႃႈ မုၼ်ၵိၼ်ထတ်းထိၼ်တေႃႇၸႂ် တူဝ်ၽႂ်ၵဵင်းမၼ်း ဝၼ်းၶိုၼ်းပီပၢၼ် ပေႃးႁႂ်ႈႁဝ်းၵိၼ်ဝၢၼ်ဝၢၼ် ၵတ်းယဵၼ်ၶႅၼ်းဢေး ဢမ်ႇမီးၽေးၶွင်ၶိတ်ႇဝႃႈ ႁႂ်ႈလႆႈၽုၵ်ႇဢဝ် သွမ်ႈဢဝ် သိုဝ်ႉဢဝ် ယႃႇဢထမ်ႇမ တဵၵ်းတဵင်ထဵင်ပိူၼ်ႈ ၼႆႉ ဢပျတ်ႈၵေႃႈ ဢမ်ႇလႆႈတိုဝ်းၵိတ်ႇ ၵွင်သပ်းၽီတူဝ်ႁဝ်း မိူၼ်မူၼ်ႈၸူၼ်ယဝ်ႉယဝ်ႉ။ ၸွင်ႇဢဝ်မုၼ်ၵိၼ်မုၼ်လူၼ်ႉၵၼ် ထွမ်ႇတွင်းမႃးတီႈမူႇပွင်ပရိသၢတ်ႈ ပၵ်းပိူဝ်ႈယူႇၼႂ်းလေႃးၵသင်ႇၶႃႇရ ယူႇလွင်ႈၸွမ်းတီႈတၢင်းလီတၢင်းသီၼႆႉ ပေႃးႁဵတ်းလီၵေႃႈ တၢင်းလီၸွမ်းပၼ် ပၼ်ၽီပၼ်ၵူၼ်း ဝၼ်းၶိုၼ်းဢမ်ႇမီးၶီၵိတ်ႇၵွင်ႈ ပေႃးႁဵတ်းလီၵေႃႈ ၼႂ်းပီဝၼ်းၶိုၼ်းၵေႃႈ သမ်ႉမီးၶီထုၵ်ႇထဝ်ႈ ပေႃးတၼ်းႁဝ်းတေႁႂ်ႈယဝ်ႉ ဢဝ်ၶဝ်ႈမၼ်းယဝ်ႉ ၵိုတ်းလဝ်ႈပဵၼ်မႃး ဢၼ်ၼၼ်ႉၼႆႉ ထွမ်ႇတွင်းမႃး တေႁဵတ်းလီၵေႃႈႁၼ်လီ ႁဵတ်းၸႃႉၵေႃႈႁၼ်ၸႃႉ သၽႃႇဝလေႃးၵလၢႆၵေႃႈမီးမႃး တၵ်းလႆႈၼဵဝ်လွႆးလွႆး ပွႆးပၢင်ထမ်းမေႃး တဝ်ႈပၼ်ႇၶုၼ်ပၼ်ႇၼၢင်း ထွမ်ႇတြႃး တဵမ်လုမ်ႈတၢင်းထဝ်ႈ တဵမ်ၸဝ်ႈတၢင်းၶႃႈၼႆယဝ်ႉ။ ၼႆလႄႈ တၵ်းလႆႈၼႄပၼ် ပၼ်ဢွၼ်ဝႃႈၸိူင်ႉ ၵူၼ်းဢိူၺ်း ၵူၼ်းၼေႃႈ လႆႈတွင်းတြႃးမၢတ်ႈၵႂႃႇဝႃႈ ၵူၼ်းႁဝ်းၼႆႉ ပေႃးတေတၢႆ ပေႃးၼႆၸိုင် ယႃႇပေၸႂ်ၸပ်းသင် ယႃႇပေၸႂ်ၸပ်းၵၢၼ်ႁိူၼ်းၵၢၼ်ယေး ဢုၵ်ႉၸႃႇပိတ်ႉၸေး ပေႃးတေတၢႆ ယႃႇပေၸႂ်ၸပ်း တၢင်းၵိၼ်တၢင်းယမ်ႉ တူဝ်ၼမ်ႉတူဝ်လွႆ တူဝ်ၵၢင်တူဝ်ၽၢၼ်း တူဝ်သင်သေမဝ်ႇဝႃႈ ဢၼ်ၼႆႉ ၵူဝ်ပဵၼ်ဢပျတ်ႈဝႃႈ ၵူဝ်ပဵၼ်ဝႃႈၸီႇ ၵူဝ်ပဵၼ်ဢပျတ်ႈဝႃႈၸီႇၵမ် ၸႂ်ႁဝ်း တူဝ်ႁဝ်း သူပ်းႁဝ်း ၸွင်ႇဝႃႈထွမ်ႇတွင်းၸႅင်ႈလႄႈ ႁဝ်းလႆႈၼႄၵႂႃႇ သၽႃႇဝၼင်ႇလၢႆလၢႆ သၢမ်တဵမ်သိုၼ်း။ ယၢမ်းမႃးၼၼ်ႉ ယင်းမီးၵူၼ်းထဝ်ႈၵေႃႉၼိုင်ႈ လုၵ်ႈၵေႃႈၼမ် လၢၼ်ၵေႃႈၼမ် သမ်ႉၸမ်တၢႆလွႆးလွႆး ၶိင်ႇဢပၢၼ်ႇ ၸိုၼ်ႈမေႃၶႆႈသတ်း တိုၵ်ႉလုၵ်ႈၵွၼ်ႇ တီႈၼႆႈပၼ်မိူဝ်ႈၵူႈပွၵ်ႈ ပုၼ်ႉမီးၵူၼ်းထဝ်ႈၵေႃႉဝႃႈ လုၵ်ႈၵေႃႈၼမ် လၢၼ်မၼ်းၵေႃႈၼမ် မၼ်းတိုၼ်းၼမ်မူတ်းဢႃႈ ၶိင်းၼႆႉတႄႉ ငိုၼ်းၼမ် ၶမ်းၼမ် ဢုၵ်ႉၸႃႇၼမ် ပိတ်ႉၸေးၼမ် လုၵ်ႈၼမ် လၢၼ်ၼမ် ၵၢၼ်ၼမ် ၼမ်မူတ်း ပႃႇသၢၵ်ႈၼမ် ၵမ်းၼႆႉ ယေႃးၵႃႇသမ်ႉၼမ် ၼမ်သဵင်ႈသဵင်ႈယဝ်ႉလႄႈ ဢၼ်ၵေႇၵေႃႈဢမ်ႇမီးယဝ်ႉဢႃႈ ၵမ်းၼႆႉလႄႈ ၼမ် ၼမ်မႃးဢေႃႈ ၵမ်းမၼ်းပဵၼ်ၼၢဝ်ဢႃႈ မၼ်းပဵၼ်ၼၢဝ်ယဝ်ႉ ၵမ်းၼႆႉ ပႆႇၶႂ်ႈၵိၼ်ႁင်းၵဝ် ပႆႇၶႂ်ႈလႆႈ ပႆႇၶႂ်ႈမီးႁင်းၵဝ် ထွႆလွႆး ထွႆလွႆး ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ်ၼႆလႄႈ ယေႃးၵႃႇၼႃႇ 90 ပၢႆ ပေႃးႁူၵ်းမႃးတူၵ်းတိုၵ်ႉၺႃးတူၺ်းလႄႈ ဢဝ်ႁူဝ်ၼၵ်းၸဝ်ႈၽၵ်းၶဝ်ႈ ဢမ်ႇၶႂ်ႈၵိၼ် ဢမ်ႇၶႂ်ႈထွမ်ႇ ဢမ်ႇၶႂ်ႈယိၼ်းသေလႄႈ ၶေႃးၵႂႃႇယွမ်းၵႂႃႇႁဵတ်းၼၼ်ၼႆယဝ်ႉ။ ၵမ်းၼႆႉ ဢလိူၵ်ႈဢလဵၼ်ႇ ဝႃႈၼၼ်ၵႂႃႇ ပီႈၼွင်ႉၸိူဝ်းႁိမ်းႁွမ်းၶဝ်ၼၼ်ႉ သမ်ႉလႆႈၽၢၼ်းတူဝ် ႁဵတ်းၼိူဝ်ႉသူမ်ႈဢႃႈ၊ သမ်ႉႁဵတ်းၼိူဝ်ႉသူမ်ႈၼႆႉ ပိူၼ်ႈဢဝ်မႃးၶၢမ်ႇ ၶၢမ်ႇၶၢႆၼိူဝ်ႉသူမ်ႈဢႃႈ။ ၵမ်းၼႆႉ မႃးထၢမ်ၶၢႆၼိူဝ်ႉသူမ်ႈ ၵႃႈႁိူၼ်းၶဝ်ၼၼ်ႉၼႃႇ။ ပိူၼ်ႈမႃးထၢမ်ၶၢႆၼိူဝ်ႉသူမ်ႈလႄႈ ၶႂ်ႈၶႃႈလႃႈ ၶႂ်ႈလႆႈၶႃႈ ၼိူဝ်ႉသူမ်ႈၽႃႈၼႃႇ ၼႆဝႃႈ။ ၵမ်းၼႆႉ ၵူၼ်းၼႂ်းႁိူၼ်းၶဝ်ၼၼ်ႉ တေဢဝ်ၼႆၵေႃႈ သမ်ႉ ဢၼ်ၼႃႇ ၵူၼ်းထဝ်ႈ တေဢမ်ႇၵိၼ်လႆႈၼၼ်ႉၼႃႇ ၵမ်းၼႆႉ မၼ်းၼၢဝ်ၼၢဝ်လူး။ မဵဝ်းၵူၼ်းထဝ်ႈၼၢဝ်ၼႃႇ ႁူမၼ်းလႅတ်းၼႃႇ။ ၵမ်းၼႆႉ ႁူလႅတ်းၼႃႇ မၼ်းၸမ်တၢႆယဝ်ႉလူး ႁူလႅတ်းဢႃႈ။ ၵမ်းၼႆႉ မၼ်းၼၼ်ႉယိၼ်းၵႃႈ ၶဝ်တႄႉ တႄႉၶဝ်ဝႃႈ ပေႃးႁဝ်းသိုဝ်ႉၼႆ ပေႃးႁဝ်းဢူႈႁဝ်းပူႇႁဝ်း ၶိင်းႁဝ်း ၵူဝ်ဢမ်ႇၵိၼ်လႆႈ ၵူဝ်ၶႂ်ႈႁဝ်းၼႆ ၶဝ်တႄႉ ဝူၼ်ႉၸိူင်ႉၼႆၵႃႈ လုၵ်ႈလၢၼ်တႄႉ ဢေႃႈ ဢမ်ႇဢဝ်ၶႂ်ႈယူဝ်ႉ ဢမ်ႇဢဝ်ၶႂ်ႈယူဝ်ႉ ၼႆ တၼ်းဝႃႈၼႆၵေႃႈ ဢၼ်ၵဝ်ႇ ၵေႃႈလႆႈမၼ်းယိၼ်းဢဝ်လူး ပေႃးယိၼ်းဢဝ် ထၢမ်လုၵ်ႈလၢၼ်မၼ်းၼေႃႈ ပိူၼ်ႈၶၢႆဢၼ်ၼၼ်ႉလႃႇ ၶၢႆၼိူဝ်ႉသူမ်ႈၽၢတ်ႇဝႃႈ သူမ်ႈဢဝ်လႃႇ ဢဝ် ၵူဝ်ပူႇႁဝ်းဢမ်ႇၵိၼ်လႆႈ ၵူဝ်ၶိင်းႁဝ်းဢမ်ႇၵိၼ်လႆႈ ၵူဝ်ဢူႈဢမ်ႇၵိၼ်လႆႈ ဢေႃႈ ဢၢႆႈတၢင်းၵိၼ်ၵွႆးၵေႃႈ သူပေႃးထီႇဝႆႉၼႆ ပေႃးၵေႃႈတၢႆ ပႅတ်ႈသူယင်းၵေႃႈ သူဢမ်ႇလႆႈၵိၼ်ၼႃႇ သူဢမ်ႇႁႃသိုဝ်ႉၵိၼ် သိုဝ်ႉမႃးလႄႈၵေႃႈ ဢမ်ႇၶႂ်ႈၵိၼ် ဢူၺ်း သူၶႂ်ႈႁူႉၼႃႇ။ ယုမ်ႇၵိၼ်လႆႈဢေႃႈ။ ၵိၼ်လႆႈတႄႉ ပိူၼ်ႈဝႃႈ ပေႃးၵဝ်လႆႈၵိၼ်ၼႆၵေႃႈတၢႆ ပေႃးၵဝ်ၵိၼ်ၼပ်ႉၸႂ်ၵေႃႈ ယူႇၸၢင်ႈၶႅၼ်းၶိုၼ်းဢေႃႈမေႃႈ ၸၢႆးဢိူၺ်း ပူႇဢိူၺ်း ၵိင်ႇဢိူၺ်း ယူႇပေႃးၶႅၼ်းၶိုၼ်းၵေႃႈၵိၼ်ဢေႃႈ။ မၼ်းၶႅၼ်းၼႃႇယဝ်ႉ ၵဝ်ႁူၼ်ႉတူၺ်းၸႂ်ၵဝ်ဝႃႈ မၼ်းဢွၼ်ႇၼႃႇ ဢႃးဢေႃႈ မၼ်းၶႅၼ်းယဝ်ႉဝႃႈ။ ၵေႃႈလႆႈၵိၼ်ဢေႃႈၶႃႈ ၼႂ်းၸွမ်ၽၢၼ်ၼၼ်ႉၵေႃႈ လႆႈၵိၼ်ဢေႃႈၶႃႈ။ မဝ်ၶႃႈ ဢေႃႈ မဝ်ၶႃႈယဝ်ႉ။ ဢႃးဢေႃႈ သုတ်းတီႈၵဝ်ၶႂ်ႈၵိၼ်ယူႇဝႃႈမဝ်ၼႆ ၵူၼ်းပဵၼ်ၼၼ်ႉ ၶႂ်ႈၵိၼ်ၵေႃႈႁႆႈဢႃႈ။ ၵူၼ်းၶႂ်ႈပၼ်ၵိၼ် မၼ်းၸႂ်ႈၵူၼ်းၶၢႆၵႂႃႇတီႈဢႃႈ။ ၼၼ်ႉၼႃႇ တီႈထဝ်ႈၼႆႉ ၶႂ်ႈၵိၼ်ၼိူဝ်ႉသူမ်ႈၽၢၼ် ၶႂ်ႈၵိၼ်ၼိူဝ်ႉသူမ်ႈၽၢၼ် ပိူၼ်ႈၼႃႇ မၼ်းသၢၼ်ၼႆႉ ဢမႅၼ်ႇသူပ်းၸၢင်ၼႃႇ ဝႃႈၼႆလႄႈ ဢလူဝ်း ၵိၼ်ထဝ်ႈၵမ်ႇၸႂ်ၵႂႃႇလႄႈ ၵူၼ်းၶၢႆၵေႃႈ ၵေႃႈၵႂႃႇဢႃႈ ပိူၼ်ႈၵႂႃႇယဝ်ႉ ပူႇဢိူၺ်း ၶိင်းဢိူၺ်း မီးဢႃႈ ဝႃႈၼႆ မၼ်းၵေႃႈၽိတ်းၸႂ်ၼႃႇ ၶႂ်ႈၵိၼ်ၼႃႇ လႄႈ ဢဝ်ပီႈႁိုဝ်မၼ်းၸွႆႈပႅတ်ႈ ဢဝ်ၸွႆႈတီႈၼိူဝ်ႉၽၢၼ်ပႅတ်ႈၵႂႃႇမႂ်ႇ ဢဝ်ပီႈႁိုဝ်မၼ်းၸွႆႈပႅတ်ႈယဝ်ႉလႄႈ ၵမ်းၼႆႉ မၼ်းၵေႃႈ ၸုတိမရၼ ဢၼိၸ်ႉၸၵမ်ႇ တြႃးသဵင်ႈၵႂႃႇ။ ပွင်ႇသေ မိူင်းၵူၼ်းၵေႃႈ ဢမ်ႇၶိုၼ်းတႄႇ မိူင်းၽီၵေႃႈ ဢမ်ႇမိူဝ်း ၵမ်းၼႆႉ ၶဝ်ႈထိုင်ၶဝ်ႈၵိူဝ်း ၶႆႈၽၢၼ်ၵမ်းလဵဝ် ၵမ်းၼႆႉ ၵႂႃႇၶႆႈၽၢၼ်ၵမ်းလဵဝ်ဢႃႈ။ ဝိၼၼ်ႉၼႃႇ ဝိၼၼ်ႉၼေႃႈ။ ၵွႆးၵႃႈ ၼႂ်းထိုင်ၼႂ်းၶိူဝ်း ပႃးဝူၼ်ႉတႃႇ ဢရိယသၢဝ်းၵူၺ်း ပႃႇၵူၺ်းလူင် ယူႇၵျၢင်ႉမီးယႃႉသေ ၸဝ်ႈယူႇၼူၵ်ႉပႃးၵေႃႈပႃး ၶုၼ်ပႃး ၶုၼ်ပေႃႈပႃးလဵဝ် ၶုၼ်ၵေႃႈပႃးလဵဝ် သဝ်းၵႃႈၼႂ်းဝတ်ႉထိုင်လူင်ၶဵဝ်ဢႃႈ ၵေႃႈယႃႉသေပႃး ၵႆၼႃႇ။ ၵွႆးၵႃႈ ယႃႉသေပႃးၼႆႉ မၼ်းဢဝ်ၵႆႉၵႂႃႇယဵဝ်ႈ ၵႃႈသီႇၸွၵ်းႁူဝ်ၶွင်ၸဝ်ႈၵႂႃႇ။ ပေႃးၵႂႃႇယဵဝ်ႈၽၢၼ်း မၼ်းမၵ်ႉယဵဝ်ႈၼႃႇ ၵမ်းၵမ်းမႃးတၵ်း ၼမ်ႉယဵဝ်ႈၸဝ်ႈယႃႉသေ ၽၢၼ်းမဵၼ်ႇတူဝ်ၼၼ်ႉ ၵမ်းၵမ်းမႃးၵိၼ် ၵမ်းၵမ်းမႃးၵိၼ်ၼေႃႈ ၵမ်းၼႆႉ မႃးၶုၵ်းၵိၼ်ပႃးလိၼ်မၼ်းဢဝ်ၼႃႇ။ ၶုၵ်းၵိၼ်ပႃးလိၼ် ပေႃးပဵၼ်ဢလွၵ်းဢႃႈ ၵမ်းၵမ်းယႃႉသေ ယဵဝ်ႈၽွၵ်းဢဝ်တီႈၼႆႈ မၼ်းဝၢၼ်ဝႆႉ ၵမ်းၼႆႉ ၽၢၼ်းၵႆႉမႃးၵိၼ်ယဝ်ႉ ဢဝ်မၢၼ်ႈပႅတ်ႈယဝ်ႉလူး ဢဝ်မၢၼ်ႈပႅတ်ႈယဝ်ႉဢႃႈ ဢဝ်မၢၼ်ႈပႅတ်ႈယဝ်ႉ။ ပေႃးမၢၼ်ႈမၼ်းလႆႈဝိၺိၺ်ႇၽၼ်ၵေႃႈ ပဵၼ်ဢီႈသင်လႃႇၵႃႈတႄႉ ပဵၼ်ၶိင်းထဝ်ႈမိူဝ်ႈၵႆႈၼႆႉယဝ်ႉ ပဵၼ်ၶိင်းထဝ်ႈၶႂ်ႈၵိၼ်ၼိူဝ်ႉၽၢၼ်ၼႆႉယဝ်ႉ ၼေႃႈ။ ၸွင်ႇဝႃႈ ၵူၼ်းၼႆႉ ပေႃးမၼ်းတေတၢႆၼႆ ႁႂ်ႈလႆႈၵႂႃႇလွတ်ႈပၼ် ဢၼိၸ်ႉၸ တုၵ်ႉၶ ဢၼတ်ႉတ ႁႂ်ႈလႆႈၵႂႃႇလွတ်ႈပၼ် ၶိူဝ်းၵိၼ်ၶိူဝ်းလူႇမၼ်းၼႃႇ။ ဢၼ်ဝႃႈၼႆႉ ပဵၼ်ဢၼ်ၼႆႉဢႃႈ ပဵၼ်ဢၼ်ၼႆႉဢႃႈ ႁႂ်ႈလႆႈၵႂႃႇလွတ်ႈၼႆ ႁႂ်ႈမၼ်းၸႂ်ၸပ်းဢၼ်ၼႆႉဢႃႈ။ ၸွင်ႇဝႃႈ ၵႂႃႇလွတ်ႈပၼ်မၼ်း ၼၼ်ႉၼႃႇ။ ပေႃးၶႂ်ႈႁူႉဢထိပ်ႉပႄႇမၼ်း ၶႂ်ႈႁူႉသၢၵ်ႈသေႇမၼ်း ဢေႃႈ ၵူၼ်းပေႃးတေတၢႆႁႅင်း ၵႂႃႇလွတ်ႈပၼ်မၼ်း ဝၼ်းၼၼ်ႉ ပဵၼ်ဢၼ်ၼႆႉဢႃႈ။ ၵႂႃႇတၢင်းလီတၢင်းငၢမ်းလႃႈ ၵႂႃႇႁႃဢူႈလီမႄႈလီလႃႈ ၵႂႃႇၸွမ်းမုၼ်ၵိၼ်မုၼ်လူႇမႃးလႃႈၼႃႈ ၵႂႃႇၸွမ်းတႃႇၼတၢင်းလူႇမႃးလႃႈ ဝၼ်းၼၼ်ႉ ဢဝ်ၼႆႉၵႂႃႇႁေႃးၼႄမၼ်းဢႃႈ။ မၼ်း ပေႃးမၼ်းၸႂ်ၸပ်းၵေႃႈ တေၵႂႃႇၸွမ်းမၼ်းၼႆ၊ ပေႃးမၼ်းၸပ်းၵေႃႈ ၵႂႃႇၸွမ်းမၼ်း ၶႂ်ႈၸပ်းၼၼ်ႉၵေႃႈယဝ်ႉ။ ၵႃႈပေႉၶႂ်ႈဢဝ်လီႁေႃးပၼ်မၼ်းၵေႃႈ ပေႃးမၼ်းၸပ်းၵေႃႈ ဢမ်ႇၵႂႃႇၵေႃႈ ပေႃးမၼ်းၸပ်းၵေႃႈ တေၵႂႃႇၵေႃႈၵေႃႈ ၼႆႉၵႂႃႇတုၵ်ႉပၼ်မၼ်း မၼ်းၶုၵ်းၸႂ်လႆႈၶိုၼ်းဝႆႉယဝ်ႉ ဢတိတ်ႈတႄႉမၼ်းၼႃႇ ၵႂႃႇတုၵ်ႉပၼ်မၼ်းဝႆႉၼေႃႈ။ ၶိင်းၼႆႉၼႆႉ ၶႂ်ႈၵိၼ်ၼိူဝ်ႉသူမ်ႈၽၢၼ်း ၵႂႃႇတၢႆပဵၼ်လုၵ်ႈၽၢၼ်းယဝ်ႉၼႃႇ။ ၵႂႃႇပဵၼ်လုၵ်ႈၽၢၼ်းၼႃႇ ၼၢႆးၽၢၼ်း ဢီႇၽၢၼ်းၵေႃႈမႃးၼႃႇ။ မၢၼ်ႈၵႂၢင်ၸၢၼ်း မၢၼ်ႈၵႂၢင်ႁွင်ႇ မၢၼ်ႈၵႂၢင်တူၵ်း မၢၼ်ႈၵႂၢင်ႁွင်ႇ ၽၢၼ်းၼၢင်းမွၵ်ႇၵၼ်တႄႉလႃႈ တပ်းတႄႉလႃႈ ၵုင်း ၵႂႃႇၵိၼ်ယႃႈယုင်း ၵႂႃႇၵိၼ်မႃးၶိူဝ်းလိူတ်ႈ ၵႂႃႇၵိၼ်မႃးၶိူဝ်းပဝ်ႇ ၶဝ်ႈမႃးၵိၼ်ယဵဝ်ႈၸႂ်ယႃႈသီး ၵႂႃႇတဵင်ႈ ၵႂႃႇတဵင်ႈ ၵႂႃႇႁူၺ်ႈယဝ်ႉ ၵႂႃႇႁူၺ်ႈ ပတ်းပတ်းထိုင်မႃးၼႃႈတွင်ႉမၼ်း မႃးၼၢႆလိူၼ်ၵေႃႈ ႁဝ်းသမ်ႉႁူႉၵေႃႈ တေႃႇပေႃးၵိူတ်ႇၼၼ်ႉၼႃႇ။ သင်ၵူၼ်းၼႆႉ ပိူၼ်ႈဝႃႈ 10 လိူၼ်ၼေႃႈ၊ ၽြႃးၼႆႉ မႃးၼၢႆလိူၼ်ၵေႃႈ ဢမ်ႇၸၢင်ႈဝႃႈဢႃႈ၊ ၶွင်ၼႆႉ ဢမ်ႇၸၢင်ႈထၢမ်ၵၼ်ၼေႃႈ။ ႁဵတ်းၼၼ်လႆႈ ပေႃးၵိူတ်ႇမႃးယဝ်ႉ ၵမ်းၼႆႉ သမ်ႉၶိုၼ်းပဵၼ်ၽြႃးၼင်ႇၵဝ်ႇ။ ၽြႃးၵိူတ်ႇပဵၼ်ၽြႃးၼင်ႇၵဝ်ႇ၊ ၸႃႇတိတႄႉ ပဵၼ်ၵူၼ်းဢႃႈ။ ၸႃႇတိဢၼ်ပဵၼ်ၼမ်ႇပႃႇတိ ၸႃႇတိ ၸႃႇတိမၼ်းတႄႇတင်ႈၼႂ်းပူႇမၼ်းတႄႉ ပဵၼ်ၽီၵူၼ်းဢႃႈ။ ၵေႃႈၽိူဝ်ႇၵိူတ်ႇမႃးၼႆႉ ပဵၼ်ၵူၼ်းၼႃႇ ပဵၼ်ၽြႃးၼႃႇ။ လႅၼ်ႈၸွမ်းမႄႈ လႅၼ်ႈၸွမ်းမႄႈ လႅၼ်ႈထူဝ်းယွၵ်ႇၵႂႃႇ ၶွင်ယွင်ၶိုၼ်း။ ႁဵတ်းၼၼ်ယဝ်ႉ ယႂ်ႇမႃး ယႂ်ႇမႃး ၵမ်းမႄႈဢွၼ်ပၢႆႈၵူၼ်းတၢင်းၼႆႉဝႃႈ ၵမ်းမႄႈဢွၼ်ပၢႆႈၵူၼ်းတၢင်းၼႃႈဝႃႈ ၵမ်းမႄႈဢွၼ်ပၢႆႈၵူၼ်းတၢင်းတူၵ်းဝႃႈ ၵမ်းမႄႈဢွၼ်ပၢႆႈၵူၼ်းတၢင်းဢွၵ်ႇ ၵႂႃႇၵဝ်ၵႂႃႇလိုပ်ႈႁူၺ်ႈ မႂ်းၵႂႃႇလိုပ်ႈလွႆမႃး မၼ်းၵေႃႈယႂ်ႇမႃး ယႂ်ႇမႃး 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 ဢၢႆႈၽၢၼ်ၼႆႉ ယႂ်ႇမႃးယဝ်ႉၼႆႉ ၵမ်းၼႆႉ ဝူၼ်ႉယဝ်ႉ ဝူၼ်ႉယဝ်ႉ ၶုၵ်းၸႂ်လႆႈၸၢတ်ႈတွင်းၸၢတ်ႈဢႃႈ ဝူၼ်ႉယဝ်ႉ ၵမ်းၼႆႉ ဢေႃႈ ၸၢတ်ႈၵွၼ်ႇၶိင်းၵဝ်ႇမဝ်ႇၵေႃႈ ၵေႃႈ ၵေႃႈတေၸုၼ်ႉယဝ်ႉ ၵေႃႈတေဢမ်ႇၶႂ်ႈပၢႆႈၽႂ်ယဝ်ႉႁေ ၵေႃႈတေဢမ်ႇၶႂ်ႈပၢႆႈဢႃႈ။ ပိူၼ်ႈဝႃႈ ယိုဝ်းၵေႃႈပၼ်ယိုဝ်း ပိူၼ်ႈမႃးတႅင်းၵေႃႈပၼ်တႅင်းယဝ်ႉ လိူဝ်ႁႅင်းၼႃႇ ၵမ်းလႅၼ်ႈႁူၺ်ႈ ၵမ်းလႅၼ်ႈလွႆ ႁိူဝ်ႉၵေႃႈႁိူဝ်ႉၼႃႇ ၵႂႃႇၸွမ်းမႄႈၵေႃႈ ဢမ်ႇၶႂ်ႈပဵၼ်လႆႈဢႃႈ ၼႆလႄႈ ပေႃးၵႂႃႇၸွမ်းမႄႈၶဝ် ၵႂႃႇတၢၼ်ႇတၢၼ်ႇၼႆၵႂႃႇ ထႅင်ႈၼႆႉ ၼႂ်းၸိုင်ႈတိူင်းမိူင်းၶမ်း ပႃႇရႃႇၼသီႇလူင်ၼၼ်ႉ သမ်ႉမီးၶႃသွင်ၵေႃႉၽူဝ်မေးဝႃႈ။ ၶႃသွင်ၵေႃႉၽူဝ်မေးၼႆႉ ၽူဝ်မၼ်းသမ်ႉပဵၼ် ပေႃးပဵၼ်ၵႂၢမ်းလီၵႂၢမ်းၵျႃႉဝႃႈ ၵႂၢမ်းၵူၼ်း ၵႂၢမ်းလီၵႂၢမ်းၵျႃႉတႄႉဝႃႈ ၵူၼ်းသိုဝ်ႈၵူၼ်းယူဝ်းၼႆၵႃႈ။ ယဝ်ႉ ပေႃးပဵၼ်ၵႂၢမ်းၵူၼ်းႁၢႆႉၶဝ်ဝႃႈ ၵႂၢမ်းပဵၼ်ၵူၼ်းငိူဝ်ႈၼႆၵႃႈ။ ၵူၼ်းႁႅင်းၼၼ်ႉၼႃႇ ၵူၼ်းၶႂ်ႈႁဵတ်းသင်ၼႃႇ ပဵၼ်ၵူၼ်းလီၼႆၵႃႈ။ ပဵၼ်ၵႂၢမ်းႁဝ်းတႄႉ ယွၼ်ႉၵႂၢမ်းၵူၼ်းႁၢႆႉၶဝ်တႄႉဝႃႈ ၵႂၢမ်းပဵၼ် မၼ်းပဵၼ်ၵူၼ်းငိူဝ်ႈ။ ၶႃၽူဝ်မေးမႃးယူႇလူၺ်ႈၵၼ်ဝႃႈ ၶႃၽူဝ်မေးမႃးယူႇလူၺ်ႈၵၼ်ယဝ်ႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ်ယဝ်ႉလႄႈ ၵမ်းၼႆႉ ၽူဝ်မၼ်းၼၼ်ႉ ပဵၼ်ၼၢင်းလႅတ်းၼၢင်းသႅဝ်းဢႃႈ။ ၼၢင်းလႅတ်းၼၢင်းသႅဝ်း ၶႂ်ႈတၢင်းၵိၼ်ၼႆႉ ၶိူင်ႈမိုၼ်ႇမႅဝ်းႁိုဝ်သေဝႃႈ မီးမၼ်းၼႆႉၼႃႇ။ ၼၢင်းလႅတ်းၼၢင်းသႅဝ်း တၢင်းၵႆႇတၢင်းၵိၼ် ၶႂ်ႈမိုၼ်ႇမႅဝ်းသေသေလႄႈ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃသေသေၼၼ်ႉၵႃႈ။ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃၼႆ လွင်ႈတူၺ်းတႃပေႃးတူၺ်းၼူ ႁူပေႃးထွမ်ႇသဵင်ၵႂႃႇသဵင်ပႆၼႆၵေႃႈ သင်ၼႅဝ်းၵေႃႈ ၼႆၵေႃႈ တေႃႇယႃႇ ပိူၼ်ႈတေၵႂႃႇလိုပ်ႈထိူၼ်ႇလိုပ်ႈၶိူဝ်း လိုပ်ႈၵၢင်လိုပ်ႈၽၢၼ်းၼႆၵေႃႈ ပေႃးၽူဝ်မၼ်းၵႂႃႇၼႆ သမ်ႉပေႃးပွင်ႉပွင်ႉ ထႃႉထႃႉ တေႃးသ မေႃးႁ ဝႅၼ်ၶဝ်ႈဝႅၼ်ဢွၵ်ႇ သေသေ ၵေႃႈပဵၼ် ပဵၼ်ၵူၼ်းၸၢႆး ၵေႃႈပဵၼ် ပဵၼ်ၵူၼ်းၸၢႆး ဢဝ်ၸဝ်ႈဢဝ်ၽူဝ်ၵေႃႈ ၺႃးဢၼ်ၶီႈယၢၼ်ႈ ၺႃးဢၼ်ၶၢၼ်ႉဢွၵ်ႇဝၢၼ်ႈ ၺႃးဢၼ်ၶၢၼ်ႉၶဝ်ႈထိူၼ်ႇ ၺႃးဢၼ်လႆႈသႂ်ႇ ၺႃးဢၼ်ၶၢၼ်ႉၶဝ်ႈပႃႇမႆႉပႃႇတွၵ်ႇ ၺႃးဢၼ်မေႃႁွၵ်ႇ ၺႃးဢၼ်မေႃၵွင်ႈ ၺႃးဢၼ်လႆႈလွင်ႈ ၺႃးဢၼ်လႆႈတႃ ၺႃးဢၼ်လႆႈၵိၼ်။ ၵူၼ်းပဵၼ်ၽူဝ်ၵေႃႈ ၼႃႈပိူၼ်ႈၼႃႇ ၼင်လီၼႃႇ ပိူၼ်ႈၵိၼ်ၼမ်ႉပေႃး တွင်ႉပေႃးၵႂ်ႈ ႁဝ်းယင်းပႆႇလႆႈၺႃး ပိူၼ်ႈၵႂႃႇဢဝ်မႃး လွင်ႈတူၺ်းသမ်ႉပေႃး ၸီႉၵၼ်ႁိူၼ်းၸွႆႉႁိူၼ်းၵူမ်ႈ ႁဝ်းၼႆႉ ယိၼ်းသဵင်လူမ်း ဢဝ်ဢၼ်ၾႆးမႆႈလႄႈ သဵင်ထိုင်ႁိူၼ်းႁဝ်းၵူၺ်း။ ၽူဝ်ႁဝ်းဢမ်ႇလႆႈသႂ်ႇ ၽူဝ်ႁဝ်းဢမ်ႇလႆႈလွင်ႈ ၽူဝ်ဢမ်ႇမေႃၵွင်ႈ ၽူဝ်ဢမ်ႇမေႃၵၢင်ႇ မိူၼ်ၼင်ႇပီႈသၢင်ႇတၢင်းပုၼ်ႉ မိူၼ်ၼင်ႇပီႈထၢၵ်ႈတၢင်းၼႆႉ မိူၼ်ၼင်ႇပီႈ ၵူၼ်းၼၼ်ႉၵူၼ်းၼႃႈၼႆ မႄႈမၼ်းမေႃဝႃႈၼင်ႇၵႃႈလူး တႃႇပတ်ႉၶႅပ်းၼႆႉ ၵိလေႇၶဝ် ၵျွၵ်ႉလဵတ်ႈဢွၵ်ႇၼႃႇ ဝႃႈႁင်းၽူဝ်မၼ်း တီႈၽူဝ်ၵေႃႈ ပႆႇတၵ်ႉသဵင် ပႆႇတၵ်ႉသဵင် ၽူဝ်တႄႉ မေႃႁဵတ်းၵိၼ်ႁႂ်ႈသႂ်ႇၵိၼ်ၵၢၼ်ၼႆႉ မေႃၵႂႃႇႁႆႈ မေႃၵႂႃႇႁႆႈၵႂႃႇၼႃးၼႆႉ ပေႃးၶမ်ႈမႃးၵေႃႈ မႃးႁိူၼ်း မိူင်းလႅင်းမႃးၵေႃႈ ပႃးဢဝ်ၽႃႈဝႅင်းၼႆႉ မိူင်းလႅင်းမႃးၵေႃႈ ပႃးဢဝ်တၢင်းပႅမ်ႇၼႆႉ ၶဝ်ႈႁိုတ်ႇထိုၼ်ႇၶိုၼ်ႈလွႆဢႃႈ။ ႁွႆၵေႃႈ မဝ်ႇမေႃႁႃ ပႃၵေႃႈ မဝ်ႇမေႃဢဝ် တူႈထိုၼ်ႇတွင်ႈၵၢင်ၽၢၼ်းၵေႃႈ မဝ်ႇမေႃယိုဝ်း တႃႇတေမႃးတၢႆၼႂ်းမိုဝ်းမၼ်းၼၼ်ႉ ပေႃးမီးႁၢင်ႈ ဢၼ်မၼ်းပေႉၵိၼ်ၼင်ၼႆႉ ပေႉၵိၼ်ၼင်လိၼ်ဝႆႉဢႃႈ ပိုၵ်းဢဝ် ပိုၵ်းဢဝ်ဢႃႈ ၸိူင်ႉၼၼ်။ တႃႇၼင်သတ်းတိရိတ်ႉသၢၼ်ႇၼႆႉ မၼ်းလႆႈပိုၵ်းႁႂ်ႈမဵဝ်း မၼ်းလႆႈထုပ်ႉၼင်ၽႂ်မဵဝ်း ဢၼ်မၼ်းလႆႈထုပ်ႉၼင်လိၼ်မဵဝ်းလဵဝ်ဝႆႉဢႃႈ။ ၼႆတႄႉ ႁဵတ်းၼၼ်ၼႆယဝ်ႉ မေးမၼ်းၵေႃႈဝႃႈတီႈ တီႈဢႃႈ ပူၼ်ႉၸူၼ်ႉၵၼ် လိုပ်ႈၵၢင် ၵၢင်တၢင်းၸၢၼ်း ၽၢၼ်းတၢင်းႁွင်ႇ ပိူၼ်ႈၸူၼ်ႉႁူင်းၸွင်ႇၸွင်ႇၵႂႃႇ ႁိူၼ်းသူတေပႃးမႃလၢႆတူဝ် ၽႂ်ႁိူၼ်းႁူဝ်ႁဝ်းၵႂႃႇ ၼႆ ပိူၼ်ႈၸူၼ်ႉၵၼ်ၼႆ ပိူၼ်ႈတႄႉ မေးမၼ်းၼႆႉ ၵမ်းၼႆႉ ပဵၼ်ၵီႈပဵၼ်မၢင်ႇ ၽူဝ်ၵေႃႈ ၵိုင်ႉၵၢင်ႉၸင်းမႃး ၵမ်းလဵဝ်ၼေႃႈ ၵိုင်ႉၵၢင်ႉၸင်း ၽူဝ်မၼ်းမႃး ဝႅၼ်လဵတ်းၶဝ်ႈ ဝႅၼ်လဵတ်းဢွၵ်ႇ ၽူဝ်မေႃႁွၵ်ႇ ၽူဝ်မေႃၵွင်ႈ ၽူဝ်လႆႈလွင်ႈ ၽူဝ်လႆႈသႂ်ႇ ၽူဝ်ၶီႈၶၢၼ်ႉဢဝ်ၼႆ လၢပ်ႈပၼ်ၽူဝ်မၼ်းၼႆႉ သုမ်ႇၵႂႃႇၸွမ်းပိူၼ်ႈ ၼႆၵေႃႈ မႃးသုမ်ႇၵႂႃႇလမ်းၸွမ်းပိူၼ်ႈ ၵႂႃႇလူၺ်းၸွမ်းပိူၼ်ႈၼႆ ၽူဝ်ၵေႃႈမၼ်းၼႆႉ ၼၢႆးၼႆႉ ဢေႈၼႆႉ တေဝႃႈၵႂႃႇလမ်းၵေႃႈ ႁဝ်းသမ်ႉထိုင် သူၶႂ်ႈႁူႉ တေဝႃႈၵႂႃႇလမ်း ႁဝ်းသမ်ႉထိုင် မဵဝ်းၵၢင်မဵဝ်းယိူင်း ဝႃႈၼၼ် ပိူၼ်ႈလႅၼ်ႈၸွမ်းလႆႈႁိၼ်လၢၼ်ႉၽႃ ႁဝ်းၵႂႃႇႁႃပိူၼ်ႈ ႁဝ်းပေႃးႁၼ်ႁွႆးၵူၺ်း။ ဢၼ်ၼႆႉ မၼ်းဢမ်ႇပႆႇမိူၼ်ပိူၼ်ႈ သူၶႂ်ႈႁူႉႁဝ်းထိုင် တေလမ်းယိူင်းလမ်းၽၢၼ်းၵေႃႈ ဢမ်ႇပဵၼ် လမ်းယိူင်းလမ်းၽၢၼ်းၵေႃႈ ဢမ်ႇပဵၼ်လႆႈ သူၶႂ်ႈႁူႉ ဝႃႈၼႆဝႃႈ။ တုၵ်ႉတႃႇ ပေႃးၵဝ်ၵႂႃႇႁႃမႃး ၵဝ်ၵႂႃႇသိုဝ်ႉမႃးယွၼ်းမႃး သမ်ႉသႃႇတူႇလႃႇ ဝတ်ႉၵူႈပေႃးၵဝ်ႈဝႆႉ ၵဝ်ႈဝႆႉ ပေႃးၵႂႃႇႁႃသမ်ႉၵႆႉ ပေႃးၵိၼ်သမ်ႉၵႆႉ ပေႃးပဵၼ်ၼႆတႄႉ ဢမ်ႇပဵၼ်ယူႇ ဢမ်ႇပဵၼ်ယူႇ ၵႂႃႇလႄႈ ၵႂႃႇၽႂ်းၽႂ်းလႄႈ ၼႆဝႃႈၽူဝ်ၼေႃႈ ၵႂႃႇၽႂ်းၽႂ်းလႄႈ ၵႂႃႇၸွမ်းပိူၼ်ႈလႄႈ ၵႂႃႇၽႂ်းၽႂ်းလႄႈ ပေႃးဢမ်ႇၵႂႃႇလႆႈၼွၼ်းၼႂ်းၼႆႉ ၼႆ ပတ်ႉၶႅပ်းဝႅၼ်ၶဝ်ႈ ဝႅၼ်ဢွၵ်ႇၼႆ ၵျွၵ်ႉၶဝ်ႈၵျွၵ်ႉဢွၵ်ႇၼႃႇ ၵဝ်ၶႂ်ႈၵိၼ်ၼိူဝ်ႉ ၵဝ်ၶႂ်ႈၵိၼ်တပ်ႉ ၵဝ်ၼွၼ်းလပ်းလႆႈ ၽႂ်ၼၼ်ႉလႆႈၵိၼ်မူ ၽႂ်ၼၼ်ႉလႆႈၵိၼ်ၵႆႇ ၽႂ်လႆႈၵိၼ်မဵဝ်းၼႆႉမဵဝ်းၼၼ်ႉ မၼ်းမေႃဝႃႈၼႃႇ မီးငိုၼ်းၵေႃႈ ၵူၼ်းၸၢႆးဢမ်ႇလႆႈသႂ်ႇ ၵူၼ်းၸၢႆးဢမ်ႇလႆႈၵိၼ် ၵူၼ်းၸၢႆးဢမ်ႇလႆႈလွင်ႈ ၵူၼ်းၸၢႆးဢမ်ႇလႆႈတႃ ပဵၼ်မႃ ႁဝ်ႇၵေႃႈမေႃ ၶူပ်းၵေႃႈမေႃ ႁဵတ်းၼႆ ဝႃႈၽူဝ်မၼ်းၵေႃႈဝႃႈ ၵႃႈပဵၼ်ၵေႃႈ ၽူဝ်ဝႃႈ ပေႃးၸဝ်ႈႁဝ်းလမ်းတႄႉ ႁဝ်းဢမ်ႇၶိုတ်း ပေႃးၸဝ်ႈယိုဝ်းႁဝ်းပိုတ်းတႄႉ ယူႇၸၢင်ႈပဵၼ်လႆႈ သူၶႂ်ႈႁူႉၵွင်ႈၵေႃႈ ႁဝ်းမီးၵူၺ်း ႁဝ်းၸူႉ ႁဝ်းၸူႉငိုၼ်းၼႆလႄႈ ဝၢႆးၼႆႉ ႁဝ်းၵေႃႈ သိုဝ်ႉၵွင်ႈ ၼၼ်ႉ ၽင်ၶဵမ်လူင်ႁိုဝ် ၼႆဝႃႈ။ ႁႃး ပေႃးထၢၼ်ႈဢွၵ်ႇၸႂ်ဢွၵ်ႇၶေႃးပႅတ်ႈ ၵွင်ႈၼႃႈႁဝ်းမီးၼႆႉ ၵွင်ႈဢၢဝ်ႁဝ်းမီးၼႆႉ ၵွင်ႈပူႇႁဝ်းမီးၼႆႉ ၵွင်ႈလုင်းႁဝ်းမီးၼႆႉ လူဝ်ႇဝႃႈ သုမ်ႈၵႂႃႇယိမ်ပိူၼ်ႈ သုမ်ႈၵႂႃႇႁႃပိူၼ်ႈၼႃႇ ၼႆဝႃႈ။ ၵႂႃႇတႄႉ ၵႂႃႇႁိူၼ်းၸၢၼ်းတႄႉ ၵိၼ်ၽၢၼ်ႇႁၢင်ႈလွင်ႈၼၼ်ႉ ၵႂႃႇတၢင်းႁွင်ႇလႄႈ ပေႃးသဵင်ဢွၵ်ႇၵေႃႈ လႆႈမူလႆႈၵၢင်ဢဝ်ၼၼ်ႉ ၵႂႃႇၵမ်းလဵဝ်လႄႈ မၼ်းၼႆႉၵေႃႈ မၼ်းၸင်ႇၸႂ်ႉၽူဝ်ၵႂႃႇ ၵႂႃႇၽူဝ်ၵေႃႈဝႃႈ ၵႂႃႇၵေႃႈၵႂႃႇ ၵႂႃႇၼႆ ၸႂ်ႈ သူတေမီးဢဝ်ၶႂ်ႈၵိၼ်ၼႃႇ လွင်ႈဢၼ်မၢင်တူၺ်း ၵႂႃႇတိူဝ်း တိူဝ်း ၽရဵဝ်း လွၵ်ႇလႄႈ မၼ်းၼႆႉ မၼ်းၵေႃႈ ၵႂႃႇယိမ်ၵွင်ႈဢဝ်ၶဝ် လုင်းၶဝ်တႄႉၵေႃႈမႃး ယိမ်ၵွင်ႈသူၸဝ်ႈဢိၼ်းၶႃႈ ဢမ်ႇၵႃႈၵေႃႈဢမ်ႇၸႂ်ႈ မႄႈယိင်းမႆႈမႆႈလိူတ်ႇလိူတ်ႇၼႃႇ ၸႂ်ႉၶႃႈၵႂႃႇတိၵ်းတိၵ်းၶႃႈ ၸႂ်ႉၵႂႃႇသွၵ်ႈထိုင်ၶိုၼ်ႈလွႆတိၵ်းတိၵ်း ၶႃႈၵေႃႈမေႃၸွမ်းသူၸဝ်ႈ ပေႃးဝႃႈၸႂ်ႉၵေႃႈၶႃႈ ႁဵတ်းၵူၼ်းလိုပ်ႈတႄႉၵေႃႈ ၶႃႈတေဢမ်ႇၶိုတ်းၽႂ် ၵဝ်ၶႃႈဢမ်ႇၶိုတ်းၽႂ် ပေႃးၼၼ်လႄႈ ၵေႃႈဝူၼ်ႉတေႃႇပီႈတေႃႇၼွင်ႉ မႂ်းၵႂႃႇပႂ်ႉလႄႈ ပေႃးၼၼ်ႁဝ်း ၵမ်ႈၽွင်ႈၵေႃႈ လိုဝ်ႈႁဝ်းပႂ်ႉၼႆ ပႂ်ႉၵႃႈလႂ်ၵေႃႈ သူၸဝ်ႈၸႂ်ႉမွၵ်ႇၵဝ်ၶႃႈပႂ်ႉ မၼ်းၼႃႇ မၼ်းၼႆႉၵေႃႈ မွၵ်ႇၵႃႈလႂ် လိုဝ်ႈဢွၵ်ႇၵႃႈလႂ် ၶဝ်ႈၵႃႈလႂ် သူၸဝ်ႈၸႂ်ႉၶႃႈပႂ်ႉတႄႉ ဢဝ်ၶႃႈလႆႈၶႃႈပႂ်ႉ ဢဝ်ၶႃႈၼႆ ၵႂႃႇ ၵႂႃႇ ၵႂႃႇၼႆ ပိူၼ်ႈဢဝ်ၸွမ်းပိူၼ်ႈၼႆ မၼ်းၼႃႇ မၼ်းဢဝ်ၸွမ်းပိူၼ်ႈၼႆ ပိူၼ်ႈဢဝ်ၸူးမၼ်းၵႂႃႇၵေႃႈ ပဵၼ်ၸဝ်ႈၵွင်ႈ ၸွမ်းၸဝ်ႈၵွင်ႈၵႂႃႇၵေႃႈ ပဵၼ်ၸိူင်ႉၵူၼ်းလိုပ်ႈၵႂႃႇ ၸွမ်းၼင်ႇၵူၼ်းလိုပ်ႈၶဝ်ၵေႃႈမႆႈ ဢွၼ်ၵၼ်ၵႂႃႇ မၼ်းၵေႃႈလႆႈၸႅတ်ႈ ႁူဝ်တိုဝ်ႉႁၢင်ႁွင်ႈ ဢဝ်မႆႉၸဝ်ႈၵွင်ႈ ပႂ်ႉတၢင်းၼႆႉလႄႈ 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 မၼ်းလႆႈတႄႉ ပႆႇမႆႈပွၵ်ႈ မႃးပႂ်ႉတၢင်းၼႆႉလႄႈ ၼႆလႄႈ ပိူၼ်ႈၸႂ်ႉမၼ်းပႂ်ႉတၢင်းၼၼ်ႉလႄႈ ၵမ်းၼႆႉ ပိူၼ်ႈၸႂ်ႉမၼ်းပႂ်ႉ ၵူၼ်းလိုပ်ႈမႃးတၢင်းႁၢင်လၢႆပုၼ်ႈတႄႉ ၵမ်းၼႆႉ လိုပ်ႈလူင်မႃး ၾႆးၽဝ်ပႃႇလဝ်ႈပႃႇၶၢပ်ႈ မႃးႁိုဝ်ႈႁိုဝ်ႈၼႃႇၼႃႇ ဢဝ်မႃး ဢဝ်မႃး တူပ်းတူပ်းတွႆႇတွႆႇ မႆႉတွႆႇတွၵ်ႇ ဢဝ်မႃး ဢွၵ်ႇၶၢမ်ႇလႆႈ ၵမ်းၼႆႉ တတိသၢၼ်ႇၵေႃႈ သမ်ႉမီးၵုသူဝ်ႇၵႂႃႇၵႂႃႇၼေႃႈ။ တတိသၢၼ်ႇ ၸႃႉၵႂႃႇ မူႇၵၢင်ႇပၢင်တၢႆးၸိူဝ်းၼၼ်ႉ သမ်ႉလႆႈမီးၵုသူဝ်ႇ သမ်ႉဢွၵ်ႇမႃးတၢင်းမၼ်း မၼ်းမူတ်းမူတ်းဢႃႈၼႆႉ ဢွၵ်ႇမႃးတၢင်းမၼ်းဢႃႈ လၼ်ႇဢွၵ်ႇ လၼ်ႇဢွၵ်ႇ လၼ်ႇဢွၵ်ႇၵေႃႈမႆႈ ၶႂၢႆးတႄႉ လၼ်ႇဢွၵ်ႇမႃး သီႇသီႇၵေႃႈ ၵေႃႈဝႃႈ ၸိူဝ်းတႄႉ ၸဝ်ႈၵွင်ႈပႂ်ႉၸိူဝ်းၼၼ်ႉ ႁူဝ်ႁၢင်ႁွင်ႈၼၼ်ႉတႄႉ ၸွမ်းႁူးႁၢင်ႈၵႆႉ ဢွၵ်ႇဢွၼ်တၢင်းၼၼ်ႉတႄႉ ဢွၵ်ႇႁႂ်ႈတူဝ်ၼႃႇ မီးတူဝ် တူဝ်လႂ်ၵေႃႈ ၸူးမႃးတင်းသဵင်ႈႁဵင်ၸိုင်ဢႃႈ လၼ်ႇဢွၵ်ႇ လၼ်ႇဢွၵ်ႇၵေႃႈမႆႈ ဝူၺ်ႇၼၼ်ႉၼႆႉမႆႈ ပိူၼ်ႈၼႃႇ မႃးၽႅဝ်ၵၼ်ၼၼ်ႉလႄႈ တင်းၵူၼ်းလိုပ်ႈလႄႈ တင်းၸဝ်ႈၵွင်ႈၽႅဝ် ဢမ်ႇႁၼ်ၼႃႇ ၼႆဝႃႈ။ ၶႂၢႆးၼႆႉ ၶိုၼ်ႈမႃးၼႆသေ ဢမ်ႇႁၼ်ၼႃႇ ၾႆးၵေႃႈမႆႈပၢဝ်ႇဝႆႉ ၵႂၢင်လႄႈသေၼႃႇ ၼႆဝႃႈ။ ဢွၵ်ႇတၢင်းၽႂ်ၼႆႉ ပိူၼ်ႈၶႂ်ႈမႃးၼႃႇ ဢဝ်ဢွၵ်ႇတၢင်းမၼ်းၼႃႇ ၵမ်းၼႆႉ သမ်ႉဢွၵ်ႇတၢင်းမၼ်းဝႃႈ ဢလူဝ်း ၶႂၢႆးတီႈၼႆႉ ဢွၵ်ႇမႃးလႆႈသဵင်ႈသဵင်ႈဢႃႈ မၼ်းယိုဝ်းဢႃႈ ၼႆဝႃႈ။ ၵဝ်ၶႃႈႁိုဝ်ယိုဝ်း ၼႆဝႃႈ သူၸဝ်ႈၶႃႈပႂ်ႉလူး မိူဝ်ႈမၼ်းဢွၵ်ႇမႃး သူၸဝ်ႈသမ်ႉမႃးၶႆႈၵေႃႈ ၸဝ်ႈၶႃႈပႂ်ႉ ပႂ်ႉတီႈၸိူဝ်းၼၼ်ႉၼေႃႈ ဝႃႈမႆႈ ဢွၵ်ႇမႃး မႃးယိုဝ်းၼႃႇ ၼႆ သူၸဝ်ႈသမ်ႉဝႃႈ ဢဝ် ၶဝ်ၵေႃႈဝႃႈ ၶဝ်မႃးပႂ်ႉၵၼ်ၼႆၼႆႉ ၶဝ်ၶႃႈဢွၵ်ႇမႃး ၶဝ်ပႂ်ႉသူၸဝ်ႈ ၸဝ်ႈၵေႃႈမႃးၶႃႈၵေႃႈႁိုဝ်ယိုဝ်း ၼႆဝႃႈ ဢလူဝ်း ငိူဝ်ႈလႃႈ မၼ်းပဵၼ် ယႂ်ႇၵႂႃႇၸွမ်းႁဝ်း ႁႃၵိၼ်ၵွႆးမူတ်းလႄႈ ၵေႃႈမႆႈ ၼႆမႆႈ ၵူၼ်းၼၼ်ႉပႂ်ႉၵၼ်ၼႆလႄႈ ဝႃႈပႂ်ႉသင်ၼၼ်ႉမႃးၼႆ ဝႃႈၸဝ်ႈၸွင်ႇဝႃႈ မႃးပႂ်ႉႁဝ်းဝႆႉၵွၼ်ႇ။ ၶဝ်ၶႂ်ႈႁူႉ မႃးပႂ်ႉၵၼ်ၼႆၼႃႇ ဝႃႈႁင်းၶႃႈလူး ၶႃႈၵေႃႈပႂ်ႉတႄႉ ဢွၵ်ႇမႃးၶႃႈႁၼ်ၶႃႈ လႅင်လႅင်ၵေႃႈဢွၵ်ႇၵႂႃႇၵၼ်ၼႆ လမ်လမ်ၵေႃႈဢွၵ်ႇၵႂႃႇၵၼ်ၼႆ လၢႆးလၢႆးၵေႃႈဢွၵ်ႇၵႂႃႇၵၼ်ၼႆ မုၼ်မုၼ်ၵေႃႈဢွၵ်ႇၵႂႃႇၵၼ်ၼႆၶႃႈ ၼႆဝႃႈ။ ၵမ်းၼႆႉ ဝႃႈပႃႇၵိၼ်ၵွႆးမႃး ႁဝ်းပဵၼ်ၸုမ်းပႅတ်ႈလႃႈ မႃးဢူဝ်းၼႆလႄႈ သုမ်းၵႂႃႇ သင်ၼႃႇ ပေႃးလႆႈလႆႈဢၼ်ၼၼ်ႉၼႆ ပိူၼ်ႈပွင်ႇမၼ်းလၢပ်ႇ မၼ်းၵေႃႈၵႂႃႇတႄႉ ဝႅၵ်ႇဢဝ်တၢင်းၵွင်ႈႁႂ်ႈလႆႈၵႂႃႇ ၶဝ်ယႂ်ႇတေႃႇပႃႇရိၺႃႇသၢပ်ႇ ႁူၺ်ႈလူင်ၵူၺ်ႈပႃႇၵႄႇ ဢၢႆၵေႃႈပႅၵ်ႇၵွင်ႈပႆလႄႈ တၢင်းၵေႃႈၵူၼ်းလဵဝ် ပႆၶၢဝ်းၼႃႈ ထိူၼ်ႇတူၺ်း တူၼ်ႈႁူၺ်ႈလူင် လူင်ၶဵဝ် ၵႂႃႇ ၵႂႃႇၵမ်းၼႆႉ ၵမ်းၼႆႉ ၵႆႇၺႃးၽၢၼ်ၼႆႉ သွင်တူဝ်မႄႈလုၵ်ႈ ၽၢၼ်သွင်တူဝ်မႄႈလုၵ်ႈၼႆႉ တိုၵ်ႉၼွၼ်း ဢွပ်ႇလႅတ်ႇဢုၼ်ႇ ၵႃႈသိုဝ်ႈၵၢင်ၵုင်း ၵႃႈပႃႇယႃႈယုင်းဢၼ် ပေႃးႁူၵ်းပေႃးၵဵင်ႈၼၼ်ႉ မၼ်းၵေႃႈမူႇႁၼ်ၼႃႇ လႅင်ႇၸိင်း ဢိင်ၼႆလႄႈ ၼွၼ်းဢဝ်တင်းသွင်တူဝ်ၵေႃႈမႆႈ ၼႆဝႃႈ ပေႃးၵဝ်မိူဝ်း လႄႈၵမ်ႇလႆႈဢၢင်ႈမိူဝ်း ပီႈၼွင်ႉၼႃႈဢၢဝ်ၵဝ် ၸိူဝ်းၼၼ်ႉ သမ်ႉမိူဝ်းသမ်ႉထိုင်ၼႃႈႁိူၼ်းႁဝ်း မၼ်းပႂ်ႉမၼ်းယိုဝ်း ပေႃးၼႆ မႄႈယိင်းဢမ်ႇတေ လႃႇၵဝ် ပိတ်ႉၵဝ် လႃႇၵဝ် ထႃႉၵဝ် ၵဝ်တေႁႂ်ႈလႆႈမိူဝ်း ၼင်ႇဝႃႈ ၼႆလႄႈ ၵဝ်ႁၼ်ယဝ်ႉ ၽၢၼ်တႄႉ သွင်တူဝ် မႄႈလုၵ်ႈ မၼ်းဢဝ်မႃးတႄႉတႄႉ မႄႈမၼ်းၼၼ်ႉတႄႉ ၵမ်ႈဢဝ်ဢႃႈ။ ၵဝ်လုၵ်ႈမၼ်းၼၼ်ႉၵူၺ်း ၶိုဝ်းၼၢႆးပေႃးၵိၼ်ၵေႃႈပေႃး ၵဝ်တႄႉဢမ်ႇၵိၼ်ဢႃႈ။ ဢီးလူၸႂ်ပိူၼ်ႈ ပိူၼ်ႈၵူဝ်တၢႆၼႆႉ တႅၼ်းသင်ပေႃး သမ်ႉပေႃးၶႂ်ႈတၼ်းလႆႈႁၢင်ႈၸိူင်ႉၼၼ်။ ဢူဝ်ႈ သင်ႁၢင်ႈၵမ်ႇၸမ်ႉမၼ်း ၼင်ႇၼႆ တၼ်းလႆႈလႃႈ ဢီးပိူၼ်ႈ ၵၼ်ၼႆႉ ပေႃးၶႂ်ႈတိုမ်းႁၢင်ႈ ၵဝ်တႄႉဢမ်ႇဢဝ်ၵိၼ်ဢႃႈ ၵဝ်မတ်ႉတူဝ်ဢွၼ်ႇၼႃႇ မႃး ၽိူဝ်ႇၵမ်းၼႆႉႁွင်ႉ မႃး မႃး ႁၢႆးၼႆႉ ႁဝ်းၼၼ်ႉတႄႉ ဢမ်ႇႁူႉတႄႉ တိုၼ်းၼွၼ်းလႄႈၵေႃႈ လုၵ်ႉၼႆႉ မုင်ႈႁႃၼေႃႈ ပိူၼ်ႈပႅၵ်ႇၵွင်ႈမႃး ယဝ်ႉ မႃးယဝ်ႉ မႃးယဝ်ႉ ၸုၼ်ႉတၢႆယဝ်ႉ ဢမ်ႇသေလၢႆ ၸၢတ်ႈၵဝ်ႇၽၢၼ်ယဝ်ႉ လႆႈဢၢၼ်းတၢႆမၢၼ်ႇမၢၼ်ႇ ၵမ်းၼႆႉ ပေႃးဢၼ်ၼၼ်ႉတၢႆၵေႃႈ တေတုၵ်ႉၶၼႃႇလၢႆတၢၼ်ႇ ပဵၼ်ၽၢၼ်ယဝ်ႉ ပၢႆႈဢၢႆႈတႅမ်ႈပၢႆႈ မႄႈတႅမ်ႈႁူမၼ်းၼႃႇ ဝႃႈၼႆလႄႈ မႄႈၶဝ်တိုၵ်ႉၼွၼ်းလပ်းသီပိူၼ်ႈ ပိူၼ်ႈမၼ်းမႃး ဢမ်ႇၵႆဢမ်ႇၸမ်ၵၼ်ဝႆႉ မၼ်းမႃးႁွင်ႉဝွၵ်ႇႁႂ်ႈၵွၼ်ႇ ၵဝ်တေယိုဝ်းၼႃႈ ၵဝ်တေယိုဝ်းၼႃႈ ပေႃးၽၢတ်ႇၼႆႉ လႆႈတူၵ်းၸႂ်ၼႆႉ ႁွင်ႉဝွၵ်ႇပၢၵ်ႇ ၸႂ်ဝႆႉ ပဵၼ်ဢဝ် လွႆပႆဢဝ်ဢႃႈ မၼ်းႁွင်ႉဢဝ်လုၵ်ႈၵႂႃႇၸွမ်း ၼႆႉၵႂႃႇဢဝ်ၼႆႉ ႁွင်ႉလုၵ်ႈၵႂႃႇဢဝ်လႆႈ ႁွင်ႉဢဝ်လုၵ်ႈၵႂႃႇဢဝ်လႆႈ လုၵ်ႈမၼ်းမႃးၵႃႈ လုၵ်ႈၼႆႉၼွၼ်းၼႆႉ လုၵ်ႈၼႆႉမၼ်းၸူႉၼႃႇလုၵ်ႈ ၵႃႈ မၼ်းၵႃႈႁွင်ႉလုၵ်ႈ လုၵ်ႈၵုင်ႇၵႃႈလုၵ်ႈ ၼႆႉမၼ်းသဵင်ႁွင်ႉလုၵ်ႈမၼ်းဝႆႉ မၼ်းႁွင်ႉဢဝ်လုၵ်ႈၵုင်ႇၵႃႈၼႆႉ ဝႃႈၼၼ် မၼ်းႁွင်ႉၶိုၼ်ႈလွႆၵၼ်ၼႃႇ လုၵ်ႈတႄႉၵႃႈ မၼ်းၵေႃႈမႃးၸပ်းလီဢႃႈ မၼ်းဢဝ်မႃးၸပ်းလီမႆႈ ၵဝ်တေယိုဝ်းဢဝ် ၵဝ်တေယိုဝ်းဢဝ်ၼႆႉ ၽၢၼ်ႇၼၼ်ႉမႄႈၼွၼ်းၽႄႈ ၵူႈမႄႈဝႃႈ ဢူဝ်ႈ တေႃႇၵဝ်ပေႃးဝွၵ်ႇယဝ်ႉ ယၢမ်ႈၵူဝ်တၢႆ မႃးၸပ်းလီ မႃးၸပ်း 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 မႃး ပေႃးၵဝ်ယိုဝ်းလႅမ်ႈတိူဝ်ႉသမ်ႉလီ ၵေႃႈလႆႈဢဝ်ပၢၵ်ႇၵွင်ႈၵႂႃႇတမ်ပူမႄႈၵေႃႈယူႇ။ ဢဝ်ပၢၵ်ႇၵွင်ႈတမ်ပူမႄႈၵႂႃႇ ဢဝ်ပၢၵ်ႇၵွင်ႈတမ်ပူမႄႈ မၼ်းပၢႆႈၵေႃႈ မၼ်းသုတ်းမၼ်းဢၼ်တၢႆဢႃႈ မၼ်းၶႂ်ႈတၢႆဢႃႈ။ ဝႃႈလႃႈၵေႃႈ မၼ်းၶေႃႈႁိုဝ်တေႃႇ ဝႃႈလႃႈၵေႃႈ တႃမၼ်းမွတ်ႇႁိုဝ် ဝႃႈလႃႈၵေႃႈ တိၼ်မၼ်းႁၵ်းလႆႈ ဢမ်ႇၸၢင်ႈၵႂႃႇႁိုဝ် လႄႈဝႆႉ။ ပေႃးမႃးၵေႃႈ ဢဝ်ပၢၵ်ႇၵွင်ႈမႃး တၵ်းဢဝ်ပုမ်ၽၢၼ်းဝႃႈ ၵဝ်လႆႈယိုဝ်း ၵဝ်လႆႈယိုဝ်း ၼႆဝႃႈ။ မၼ်းၵေႃႈပႆႇပၢႆႈ ဢၼ်မၼ်းပဵၼ်ၼင်ႇတႄႉ ၽၢၼ်းလူင်ၼႆႉ မၼ်းၵႂႃႇၼႆႉ ၵေႃႈၶိုၼ်ႈလႆႈလီလႃႈ ၵေႃႈဝႃႈ ၵမ်းၼႆႉ ဝၢင်းၵွင်ႈႁႂ်ႈမႃးၽိုၼ်ႉတူၺ်းၵွၼ်ႇ ၶၢင်ႁၵ်းၵေႃႈၸိုင်ႁၵ်း ၼႆဝႃႈ တူၺ်းတၢင်းၵေႃႈ ဢမ်ႇသႂ်ႇလီယူႇ ထိုင်တၢႆမၼ်းတၢႆယူႇ မၼ်းပၢႆႈ ၽၢၼ်းၸူးၼေႃႈလူး ႁဵတ်းၼၼ်လႄႈ ၼင်ႈ တင်းၽၢၼ်းလႄႈ တင်းမၼ်း ၽၢၼ်းၵေႃႈဢမ်ႇတၢႆ မၼ်းၵေႃႈဢမ်ႇယိုဝ်း ၼင်ႈႁႂ်ႈတူၺ်း ၽၢၼ်းဢူဝ်ႈ ၵေႃႈလႄႈ ၵေႃႈဢမ်ႇပဵၼ်ၼႃႇ ပိူၼ်ႈၸုၼ်ႉတၢႆတၢၼ်ႇၼႆႉၼႆႉ ၵဝ်သမ်ႉတေဢဝ်တၢႆၼႆႉ ၵဝ်မီးဢပျၢတ်ႈ ၵူၺ်းၵႃႈ ဢဝ်ဢၵျၢမ်ႇၼၢႆးဝႃႈ ဢဝ်ဢၵျၢမ်ႇၼၢႆးဝႃႈ ၼၢႆးတေဢဝ်တၢႆၵေႃႈ မီးတီႈမၼ်းၵူၺ်း ၵဝ်တေဢဝ်တူလိပ်းမိုဝ်းယဝ်ႉ မႃးပိုတ်ႇၵၼ်ၼႂ်းၼႃႈၼႆႉ ဝၢင်းၽၢၼ်း ၵဝ်သၢၼ်သွင်ႇႁႂ်ႈၵွၼ်ႇၼႆဝႃႈ မၼ်းမႃးပိုတ်ႇၼႆႉ ၵဝ်သၢၼ်သွင်ႇႁႂ်ႈၵွၼ်ႇ ၸွမ်ၸဝ်ႈသႂ်ႇလႆႈမိုဝ်း ၼႆဝႃႈ ၽၢၼ်းၵေႃႈႁူႉၵႂၢမ်းၵူၼ်းၼေႃႈလူး မၼ်းႁူႉၵႂၢမ်းၵူၼ်းၼႃႇၼႆႉ မၼ်းပဵၼ်ၸၢတ်ႈၵွၼ်ႇပဵၼ်ၵူၼ်းၼၼ်ႉၼႃႇ လႄႈ ၵူၺ်းၼၼ်ႉဝႃႈ မၼ်းဢဝ်ၽၼ်းမႆႉသၢင်ႈပွၵ်ႈ မၼ်းႁဵတ်းသွင်ႇ ႁဵတ်းသွင်ႇဢႃႈ ပိူၼ်ႈႁဵတ်းသွင်ႇသေၸွႆႈၸႃႇလႄႈၵေႃႈ ယွၼ်ႉဝႃႈ ၽၢၼ်းသႂ်ႇသွင်ႇႁိုဝ် ငၢမ်းငၢမ်းၵေႃႈ ဢဝ်ႁွႆႈၵွင်မိူဝ်းၼေႃႈ တၢင်ၼိုင်ႈမိူဝ်းမႄႈမႄႈၼေႃႈၼႆႉ ၵိၼ်ငၢႆႈၵႄႈ မႆႈယိုဝ်း ဢႃႈ တႄႉ မၼ်းတေသိင်ႇမၢၵ်ႇသိင်ႇယၢမ်းဢႃႈ ႁႃ ပွၼ်ႈၽၢၼ်းဢွၵ်ႇမိူဝ်း ၵမ်းၼႆႉ မိူဝ်း ၵမ်းၼႆႉ ပတ်ႉဢွၵ်ႇမိူဝ်းၽႅဝ်ႁိူၼ်းၽႅဝ်ယေးၼေႃႈ မႃး မီးၵေႃႈႁၼ်ႁေ ႁႃပူင်မၢႆးဢွင်ႇ မီးဢွင်ႇ တူပ်းတိၼ်တူပ်းမိုဝ်းၼႆ ၵိုင်ႇၵႃႈဢဝ်ႁေ ၵိုင်ႇၵႃႈဢဝ်ဢႃႈ ၵိုင်ႇၵႃႈဢဝ်ဢႃႈ ၵိုင်ႇၵႃႈပႅတ်ႈပၢၼ်သၢဝ်ယွၼ်ႉမၼ်းၼေႃႈ တႄႉႁေ ၵိၼ်လႆႈႁေ ၵိၼ်လႆႈႁေ ၵိုင်ႇၵႃႈဢဝ်ဢႃႈ ၽိူဝ်ႇမႃးတူၺ်းပႆႇတၢႆဝႃႈ ဢူဝ်း ယိင်ႈတၢႆၼႃႇ ပႆႇတၢႆၼႃႇ ႁဵတ်းႁႂ်ႈဢဝ်တၢႆႁေမႃး ဢဝ်ၼၼ်ႉၼႃႇ ဢေႈၼႆႉ ပေႃးဢဝ်တၢႆမႃး ၵူသူသမ်ႉႁဝ်းၺၢၼ်ႉၶွင်ယူႇ၊ ပေႃးတၢႆမႃး သူသမ်ႉမႃးၺၢၼ်ႉၶႃႁၵ်းလႄႈ သူလႆႈယူႇ၊ ၺၢၼ်ႉတႃမွတ်ႇလႄႈ သူလႆႈယူႇ၊ ၵူသူသမ်ႉထၢင်ႇၽိတ်းထၢင်ႇပိူင်ႈလႄႈ ႁဝ်းၵေႃႈဢဝ်တၢႆမႃး၊ ၵွႆးသူၸိၼ်းၸၢႆးလႄႈ ဢဝ်တၢႆၵွႆးသူလႃႈ ဢေႇၼႆႉ ဢေႇၼႆႉ။ ပေႃးယိုဝ်းတၢင်းလင် ၵူသူသမ်ႉမႃး သူယိုဝ်းတၢင်းၶၢင်ႈ၊ ပေႃးယိုဝ်းတၢင်းၶၢင်ႈ သူၵေႃႈ ၵူသူဝၢပ်ႇယိုဝ်းတၢင်းႁူဝ်၊ ဢဝ်ၶူင်လႄႈ ပဵၼ်မေႃယိုဝ်းၵွင်ႈယူႇ သမ်ႉမႃးၼႆ။ ပေႃးတိူဝ်ႉတၢင်း ၵူသူဝႃႈတၢင်းၼႆႉၵေႃႈ ဢဝ်သူဝႃႈလႃႈ ၶႂ်ႈတႅင်းၼၢင်းလႂ်တႅင်းလႃႈ၊ ပေႃးသူၵူၼင်ယွၵ်ႇ ႁိုဝ်ႁဵတ်းလႃႈၼႆ ၶဝ်ဢၢပ်ႈပၼ်သူၼႆဝႃႈမႂ်း။ ယဝ်ႉၼႆၵေႃႈ သမ်ႉပႆႇပူၼ်ႉတၢင်းလႃႇ မီးမၼ်းၵွၼ်ႇ ၽူဝ်ၵႅၵ်ႉ ၽူဝ်ပႅတ်ႈတၢႆ မေႃဢဝ်တၢႆ မေႃၶွႆႈဝႃႈ။ ၽူႈဢမ်ႇလႆႈလွင်ႈ ၽူႈဢမ်ႇလႆႈတႃဝႃႈ ပူၼ်ႉမိူၼ်မႃ ၵႂႃႇၵႅတ်ႇဢဝ်လႆႈ မၼ်းဝႃႈလၢႆလၢႆၼႆ။ သမ်ႉမႃးၼႆ မေႃၶူပ်းၼႆ မႃၵွၼ်ႇၼႃႇ တေႃႇမႃယင်းပူၺ်းလႆႈၽၢၼ်း ယင်းၸၢင်ႈၶူပ်းဢဝ်ၼႆၼေႃႈ။ မၼ်းၶႂ်ႈၵိၼ်ယူႇၼႆဝႃႈ။ ၵဝ်တႄႉၵမ်းၵိၼ်ဢဝ် ဢေႇၼႆႉ ၵဝ်တႄႉၵမ်းၵိၼ်ဢဝ် သူဢဝ်ၵိၼ်ၵွႆးသူလႃႈ။ တႃတူဝ်တႄႉ သူၵိၼ်ႁူဝ်တေႃႇတိၼ် ၵမ်းၸွၼ်သူယဝ်ႉ ၵမ်းၸွၼ်သူၼႆ မၼ်းသမ်ႉမေႃတၢႆၵေႃႈ ၼၼ်ႉၼႆၵေႃႈ သမ်ႉမေႃတၢႆၵေႃႈ တီႈဝၼ်း ၵေႃႈမေႃတၢႆၸိူင်ႉၼႆလႄႈဝႃႈ ပေႃးမေႃတၢႆၵေႃႈ ၸႂ်ၵေႃႈလႆႈဝႆႉဝႆႉ လႄႈဝႃႈ ဢဝ်ပွႆႇပႅတ်ႈႁိုဝ် ပေႃးၼၼ်ၵေႃႈ ဢမ်ႇပွႆႇ ပွင်တူဝ်ယႂ်ႇမႃးယူႇ ပေႃးၵိၼ်ၼမ်ၼႆႉ ၼႂ်းတူဝ်လဵၵ်ႉဢႃႈ ဢၼ်လဵၵ်ႉဝႆႉႁိုင်ယႂ်ႇ ပေႃးယႂ်ႇမႃး မေႃႁႅမ်ၵေႃႈ ၸႂ်ႉပိူၼ်ႈမႃးႁႅမ်ပၼ် ပိူၼ်ႈမႃးႁႅမ်ပၼ် ပိူၼ်ႈမႃးၸွၼ်သူလူးယူႇလႃႈ ပိူၼ်ႈမႃးဢဝ်ၽၢၵ်ႇ ပိူၼ်ႈၵေႃႈႁႅမ်ၵွႆး ပေႃးယႂ်ႇတႄႉ ၼႂ်းလဵၵ်ႉတႄႉ ပႆႇပေႃးႁႅမ် ဢဝ်ဝႆႉၵေႃႈမႃး ပေႃးၶၢဝ်းၼွၼ်းမႃးဝွၼ်းၽူဝ်မၼ်းၼႃႇ ၵဝ်ၽူဝ်မၼ်း ၸူဝ်ႈမီးၽၢၼ်းၼႆႉ မၼ်းလႆႈၼွၼ်းၸမ်မဵင်းလီလီႁေပွၵ်ႈ ပေႃးႁႃသုတ်းၸမ်မႃး ဢဝ်ၽၢၼ်းတၢႆလႄႈ ၶႂ်ႈၸုၵႅမ်ႈႁဝ်း ပေႃးၸုမေႃ ပေႃးၸုမေႃ ၵႅမ်ႈၽၢၼ်းလႄႈ ၵူႈၵႅမ်ႈႁဝ်း ယၢၼ်ပၼ်သူၸု လႆႈၸု လႆႈၸုၵႅမ်ႈမႄးဝႃႈ ပေႃးဢမ်ႇလႆႈႁႅမ်ၽၢၼ်း မၼ်းၵေႃႈဢမ်ႇၸႂ်ႈ မေႃႁႅမ်ၼႆႉ ဢမ်ႇၶၢမ်ႇၸုႁေ ပေႃးမၼ်းႁႃတၢင်းဢူၵ်းၵေႃႈ ယႂ်ႇတၢင်းဢူၵ်းႁဝ်း ယႂ်ႇတၢင်းၼူမ်း တၢင်းဢမ်ႇၸူမ်း သုမ်ႇမေႃႁႅမ်ၽၢၼ်းၼႆႉႁဝ်း ပေႃးၶဝ်ၶႂ်ႈယိပ်းၼူမ်းၼႆၵေႃႈ ႁႅမ်ၽၢၼ်းၼႆႉ ၼႃႇ တၢၼ်ႇပီႈပႆႇဝႃႈၵွၼ်ႇၼႃႇ ၼႆၼေႃႈ ဝႃႈၸွင်ႇမေႃ တၢၼ်ႇပီႈတႄႉပႆႇလၢတ်ႈဢႃႈ ၼႆၼေႃႈ ၼေႃႈ ဢၼ်ၼႆႉတႄႉ ဢၼ်ႁဝ်းလၢတ်ႈတႄႉ သွင်တီႈၵေႃႈ ပေႃးသုမ်ႇမေႃၽၢၼ်းတၢႆတႄႉ ဢမ်ႇလႆႈတိူဝ်ႉ ပေႃးဢမ်ႇလႆႈၵိၼ်ၼိူဝ်ႉၽၢၼ်း ပေႃးဢမ်ႇလႆႈၵိၼ်ၼိူဝ်ႉၽၢၼ်းၼႆႉ ဢမ်ႇပၼ်သုမ်ႇယိပ်းႁဝ်းဢႃႈ ၼႆႉ ၶႃႈ ၽူဝ်မၼ်း လၢႆလၢႆဝူင်ႈၵေႃႈယဝ်ႉ မၼ်းၵေႃႈဢမ်ႇလႆႈတိူဝ်ႉမေး ပွၵ်ႈပေႃးတိူဝ်ႉ မေးဢမ်ႇၶႂ်ႈၵိၼ်ၼိူဝ်ႉ ပေႃးမၼ်းႁႃတိူဝ်ႉ ၽူဝ်မေးဢမ်ႇၸႂ်ႈႁႅမ်ၽၢၼ်း မၼ်းပဵၼ်လႆႈ မၼ်းၵေႃႈသေၵႃႈလႆႈ ဢမ်ႇယိပ်းဢႃႈၼႃႇ ၽၢၼ်းၵေႃႈယႂ်ႇမႃး ယႂ်ႇမႃး ၶႃၵေႃႈလဵင်ႉ လဵင်ႉ လဵင်ႉ ယႂ်ႇ လဵင်ႉ ယႂ်ႇ လဵင်ႉ ယႂ်ႇမႃးဢေႃႈ ၵမ်းၼႆႉ ၶဝ်ထိုင်မႃးထႅင်ႈပွၵ်ႈၼိုင်ႈ ၶႃၵႂႃႇႁႆႈဢႃႈ ၽၢၼ်း ဢေႃႈ မေးဢမ်ႇၶုၵ်းၸႂ်လႆႈဢႃႈ တႃႇယၢမ်ႈၽၢၼ်းၵေႃႈမႆႈ မိူဝ်ႈၼႆႉၵေႃႈ ၵေႃႈၶႂ်ႈၵိၼ်ၽၢၼ်းၼႃႇ ၵေႃႈၶႂ်ႈၵိၼ်ၼိူဝ်ႉၽၢၼ်းၼႃႇ ႁႅမ်မႃးတႄႉတႄႉ ဢမ်ႇယၢပ်ႇ ဢဝ်မိုဝ်းၸေႈၼမ်ႉဢဝ် ဢဝ်ယုပ်ႈၼမ်ႉဢဝ် ၵေႃႈတေတၢႆ ဢဝ်သွင်ႇၵႂႃႇယုပ်ႈၼမ်ႉ မၼ်းၵေႃႈ မတ်ႉမၢၼ်ႈမႃး ၽူဝ်မၼ်းၼႃႇ ၶဝ်မိူဝ်းတၢင်းသူၼႃႇ မိူဝ်းတၢင်းႁဝ်းလႃႈ မႄႈပိတ်းပိဝ် ပိတ်းပိဝ် ပိတ်းပိဝ်မႃးၵွႆး မႃးဢဝ် မၼ်းယၢၵ်ႈဢဝ်သွင်ႇၽၢၼ်းၵႂႃႇ တႃႈၼမ်ႉမုၼ်းမႆႈ ၵေႃႉၼၼ်ႉၵႂႃႇတႃႈၼမ်ႉမုၼ်း ပေႃးၽႅဝ်ၵႂႃႇသိုဝ်ႈတႃႈၼမ်ႉ ဢဝ်တမ်းဝႆႉလီငၢမ်းငၢမ်းဝႆႉ သမ်ႉၸၢပ်ႇၸဵဝ်ယူႇဝႃႈ မၼ်းၵေႃႈမႄးဝူတ်ႉ မႄးယၢင်ႇၶီႈၼႆႉၵေႃႈဝႃႈ ပိူင်တိုၵ်ႉယၢင်ႇၶီႈၼႆႉ ၽၢၼ်းၼႆႉတဵၼ်းၼႂ်းသွင်ႇဢဝ် တွၵ်ႇၼႂ်းသမ်ႇမတ်ႉႁိုင်ၼႃႇလူး တွၵ်ႇမၼ်းမတ်ႉၼၼ်ႉ မၼ်းလၢႆပီမၼ်းမႄးၼႆႉၼေႃႈ ပေႃးတွၵ်ႇမၼ်းၶၢတ်ႇၽၢၼ်းၼႆႉ ပလပ်းသွင်ႇႁႂ်ႈဢဝ် ပလပ်းသွင်ႇၵႂႃႇ ပေႃးလႆႈၵေႃႈ ၶဝ်ႈထိုင်ၵၼ်ၼေႃႈ ဢဝ်သူပ်းၵုင်ႇတူႈ လူၽၢၵ်ႇၼမ်ႉ ဢူဝ်ႈ ၼႆဝႃႇ ဢူဝ်ႈ ၼၼ်ႉလႄႈ ၸၢတ်ႈၸဵတ်းၸၢတ်ႈ ၶိုၼ်းတီႈဢဝ်သွင်ႇမႃး ဢဝ်မႃးၵွႆႈၽႃဝႆႉ ၽိူဝ်ႇၽူႈပေႃႇမႃးပလွင်ႈ မၼ်းႁဵတ်းၵူၼ်းၸၼ်တမ် ၶႂ်ႈၶိုၼ်းဢွၵ်ႇမႃးမႆႈ ၼႆဝႃႇ ပဵၼ်ၼႆ ၽၢၼ်ႇပၢႆႈဢဝ်ၼႆ ၽၢၼ်ႇလွတ်ႈဢဝ်လူး ၵႃႈမႃးလႄႈ ၵႃႈဢဝ်မႃးလႄႈ ႁႃသွၵ်ႈမႃးႁိုဝ်လႆႈလႄႈ ပေႃးလႆႈမႃးပေႃးၼႆတႄႉ ၵႃႈထႃႇႁၢင်ႈသူပျေႃႇသိူဝ်းၸႂ်ဢႃႈ။ မိူဝ်ႈလႂ်ၵေႃႈ ၽၢၼ်းလႅၵ်ႈ ႁဝ်း ဢဝ်သူလႅၵ်ႈၵိၼ်ၼိူဝ်ၽၢၼ်းလႆႈပွၵ်ႈ ဢဝ်ၽၢၼ်းလႅၵ်ႈသူၵေႃႈဢမ်ႇလႆႈ ဢဝ်သူလႅၵ်ႈၽၢၼ်းၵေႃႈဢမ်ႇလႆႈ။ ပေႃးသူၵႂႃႇလႆႈၽၢၼ်းမႃး ပေႃးလႆႈတႄႉ မိူၼ်ၼင်ႇပၢၼ်ဝႃႈ ပၢၼ်သၢဝ်ၼၼ်ႉၼႃႇၵႃႈ ဝႆႉတႄႉ မိူၼ်ၽူႈဢဝ်မဵဝ်းသၢဝ်ၵၼ် ၵႂႃႇၽၢၼ်းမႃးတႄႉ ႁဝ်းၵေႃႈ မၼ်းမီးႁိူၼ်းလူး ၼႆ ႁဝ်းႁၼ်တၢင်းၵႂႃႇမၼ်း သူၶႂ်ႈႁူႉ မႃးလၵ်ႉတွင်ႉမႆႈၼမ်ႉၼႆႉ ဢဝ်ၵႂႃႇတၢင်းတၢၼ်ႈၼမ်ႉၼၼ်ႉၼႃႇ သူၶႂ်ႈႁူႉ ၽၢၼ်းၼႆႉ တူၺ်းတႄႉ ဢဝ်ၵႂႃႇတၢၼ်ႈၼမ်ႉၼၼ်ႉၼႃႇ ၵႂႃႇတၢၼ်ႈၼမ်ႉၼႆႉ ၵႂႃႇသွၵ်ႈတူၺ်းတႄႉ ႁႃႉ လွတ်ႈယဝ်ႉလူး ၵႂႃႇၼႃႇ မၼ်းၵေႃႈ ၸႂ်ႈၸႂ်ႈၸႂ်ႈ မႂ်း ၵႂႃႇၵေႃႈၵႂႃႇ ၵႂႃႇလႆႈၵေႃႈ ဢမ်ႇၸၢင်ႈဝႃႈ ဢမ်ႇလႆႈဝႃႈ ပေႃးဢမ်ႇလႆႈၵေႃႈ ႁႃပႅတ်ႈၵၼ်ၼၼ်ႉၼိုင်ႈ။ ပေႃးလႆႈၽၢၼ်းမႃးၵေႃႈ ႁႃဢဝ်ၵၼ်ၼႃႇ၊ ပေႃးဢမ်ႇလႆႈၽၢၼ်းမႃးၵေႃႈ ႁႃပႅတ်ႈၵၼ်ၼႃႇ။ ယဝ်ႉ ဝႃႈယၢပ်ႇ ဝႃႈယၢပ်ႇ မႄႈၶႂ်ႈၵိၼ်ၼိူဝ်ႉၼႆႉ ယၢပ်ႇတႄႉ။ မၼ်းၵေႃႈ ထွင်ႈပၢၵ်ႇၵမ်းၼႆႉ ဢဝ်ၽႅဝ်တႃႈၼမ်ႉ သမ်ႉႁၼ်ႁွႆးၽၢၼ်းယႂ်ႇ တွၵ်ႇသွမ်းၵႂႃႇ တမ်းၼိူဝ်ႁၢႆးႁွႆးတိၼ်ဝႃႈ ဢေႃႈ ႁွႆးတိၼ်မႃးပူၼ်ႉၼႆတႄႉ ၼႆႉႁဝ်းလႆႈၵဝ်းတႄႉ ၽၢၼ်းၵႂႃႇလႄႈ ၵေႃႈႁူႉဢေႃႈ ၼႆဝႃႈ။ ၵေႃႈယင်းႁူႉ ႁႃၵူၼ်းၵႂႃႇႁႆႈၵၼ်လႃႈ။ ဢၵျွင်းမၼ်း မၼ်းၵေႃႈၵႂႃႇလႄႈ ႁူႉတင်းဝၼ်းၼေႃႈ။ ၽိုၵ်းၵမ်းလႄႈ ၽိုၵ်းဢဝ်တမ်းဝႆႉ ႁွင်ႉ မႃး မႃး ဢၢႆႈၽၢၼ်းၵဝ်ဢိူၺ်း မႃး မႃး ဢၢႆႈၽၢၼ်းၵဝ်ဢိူၺ်း ၵဝ်တေဢဝ်မႂ်းၶိုၼ်းမိူဝ်းၵေႃႈ တီႈႁိူၼ်းယေးဢိင်ယႃႈ။ မႂ်းယႃႇပၢႆႈ မႂ်းယႃႇပၢႆႈ ပေႃးမႂ်းထုၵ်ႇၶွႆႈၵေႃႈ ႁႂ်ႈၶွႆႈတႄႉ ၼင်ႇလၢတ်ႈသၵ်းတႃမႃးလႄႈႁႃႉ မိူဝ်ႈ မႂ်းယႃႇပေဢွၵ်ႇသွင်ႇတႃႉ၊ ပေႃးမႂ်းဢွၵ်ႇသွင်ႇ မၼ်းၸိုဝ်ႈမႄႈလဵင်ႉသူၸၢင်ႈလႃႇၶိင်းၵဝ်ၼေႃႈ၊ မႄႈလဵင်ႉသူၸၢင်ႈလႃႇပၼ်ၵဝ်။ ၶႅၼ်းၼႃႇ တေႃႇမႂ်းမီးလႂ်ၵေႃႈ ယဵၼ်ၶၼ်ၶၼ်ၽႂ်းၽႂ်း ယဵၼ်ယဵၼ်ဝဝ်ႁွတ်ႈၼႆႉ ၶႂ်ႈလႆႈမိူဝ်းသူႇႁိူၼ်းႁွင်ႈ မႂ်းၸွႆႈၵဝ်ၽွင်ႈဢိတ်းၼိုင်ႈ။ ပေႃးၼႆၵေႃႈ မႃး ၵမ်းလႄႈ ပႅတ်ႇပွၵ်ႈလုၵ်ႉတၢင်းၼႂ်းယုမ်ႇမႃး မႃးတႄႉ။ ဢေႃႈ ဢၢႆႈ မႂ်းၶႂ်ႈၵိၼ်ၼမ်ႉႁင်းၵဝ် ဢွႆႇမႂ်းဢီႇမႃးၵေႃႈ ဢေႃႈ ၼႆဝႃႈ။ ပေႃးၼႆၵေႃႈ ၶိုၼ်းယွပ်းဢဝ်သႂ်ႇသွင်မႃးယဝ်ႉယဝ်ႉ၊ ၶိုၼ်းယွပ်းဢဝ်သႂ်ႇသွင်မႃး။ ၼႆႉ ႁဝ်းဝႃႈလႄႈ ဢဝ်ၵႂႃႇတၢင်းတၢၼ်ႈၼမ်ႉ ႁဝ်းဝႃႈလူးဢႃႈ။ ႁဝ်းၵဝ်ၵႂႃႇႁွင်ႉႁႃဝႆႉၼွႆႉသေၼႆႉဢႃႈ။ ႁွႆႈဝႆႉထႅင်ႈၼႆႉ ႁွႆႈဝႆႉၵႆႈၽၢင်ထႅင်ႈ။ မႄႈထၢပ်ႈတွၵ်ႇၼႆႉ လွၵ်ႇၵူဝ်ဢွၵ်ႇ။ ၽူဝ်မႄႈထၢပ်ႈတွၵ်ႇၼႆႉ ယူႇႁိုဝ်ဝႃႈထႅင်ႈ။ မီးၵေႃႈ ယိင်းၶႂ်ႈၵိၼ်ၼိူဝ်ႉၵေႃႈ ၼမ်ၼႃႇ။ ပေႃးဝႃႈ ၶႂ်ႈၵိၼ်ၼိူဝ်ႉၽၢၼ်းၼႆၵေႃႈ ပႃးၵမ်းၶဝ်ႈၵေႃႈ ငွၵ်ႈတူၺ်းတူဝ်ႁေ ၵိၼ်။ ၵမ်းၼႆႉၵိၼ်ဢွၵ်း ၵမ်းၼႆႉၵိၼ်တပ်း ၵမ်းၼႆႉႁုင်ၽႄႈ ၵိၼ်ၶဝ်ႈလၢႆၵပ်းၼိူဝ်ႉၽၢၼ်းၼၼ်ႉၼႃႇ။ ၵိၼ်ၶဝ်ႈလၢႆၵပ်းၼိူဝ်ႉၽၢၼ်းၼၼ်ႉၼႃႇ။ တူၺ်းတူဝ်ႁေၵိၼ်ၼၼ်ႉၼႃႇ။ ဢၢႆႈ ၶီႈတၼ်ႇတႃႇတႄႉ ပလီယူႇၼေႃႈ။ ယဝ်ႉ ႁိုင်ယဝ်ႉ ၵမ်းၼႆႉ သမ်ႉဢီႈႁိုဝ် ဢလိူဝ်ႇဢလႄႇ တႃႇဝၼ်း သမ်ႉႁွင်ႉပေႃႈလဵင်ႉမႄႈလဵင်ႉၶဝ်ဝႃႈ ၵမ်းၼႆႉ ၽၢၼ်ႇၼႆႉ လၢတ်ႈၵႂၢမ်းမႃးလူး လၢတ်ႈၵႂၢမ်းမႃးမႄႈ ပေႃႈလဵင်ႉ ပေႃႈလဵင်ႉ ပေႃႈလဵင်ႉႁႃႉ ပေႃႈလဵင်ႉ ႁွင်ႉလႄႈၼႆႉ ႁဝ်းလႆႈပဵၼ်လုၵ်ႈလဵင်ႉပိူၼ်ႈၼႃႇ ၵွႆးပိူၼ်ႈၼႃႇ ၼေႃႈ မႄႈဢမ်ႇၸႂ်ႈပေႃႈလဵင်ႉပိူၼ်ႈၼေႃႈ သမ်ႉမႃးႁွင်ႉႁဝ်းပေႃႈလဵင်ႉၼႆ ယၢင်ႇမေႃလႃႇ။ ပေႃႈလဵင်ႉဢႃႈ ပေႃႈလဵင်ႉ ႁွင်ႉလႄႈ ပေႃႈလဵင်ႉၼၼ်ႉၼႆႉ ဢူဝ်ႈ ဢဝ်မေႃၼႃႇ ၼၼ်ႉၶိုၼ်းၼႆႉၼႆႉ မေႃလႃႇမေႃ ႁွင်ႉဢႃႈ ၶႃႈဢႃႈ ဝႃႈတႄႉၵေႃႈ ၵႂႃႇတူၺ်းဢဝ် မၼ်းပဵၼ်ၽၢၼ်ႇႁွင်ႉ ၶႃႈဢႃႈ ဢေႃႈ ဢၢႆႈၽၢၼ်ႇ မႂ်းလၢတ်ႈၵႂၢမ်းၵူၼ်းႁႅၼ်းၼႆႉ လၢတ်ႈဢေႃႈ ၼၼ်ႉၼႆႉ ယၢင်ႇ သူမႃးတူၺ်းလူး လၢတ်ႈၵႂၢမ်းၵူၼ်းၼႆႉ ၶုၼ်ႁူဝ်ၶဝ်မိူဝ်းမႃး ဝႃႈႁိုဝ် လၢတ်ႈဝႃႈႁိုဝ် မၼ်းလၢတ်ႈတေႃႇၵဝ်ၽွင်ႈလႃႈ။ ဢေႃႈ မႄႈလဵင်ႉဢိူၺ်း ပေႃးၶႂ်ႈၵိၼ်ၼိူဝ်ႉၶႃႈၵေႃႈ ႁႅမ်လႃႈ၊ ပေႃးဢမ်ႇၶႂ်ႈၵိၼ်ၼိူဝ်ႉၶႃႈၵေႃႈ ၵႂႃႇသိုဝ်ႉပီႇမႃးမႅင်ႇၶႃႈဢၼ်ၼိုင်ႈ ၶႃႈတေတိုင်ႈ။ ႁိူၺ်း ၶႂ်ႈတိုင်ႈပီႇဝႃႈ။ ၼႆႉ ၶႂ်ႈတိုင်ႈပီႈဝႃႈ။ ဢိူဝ်ႈ ၵမ်းၼႆႉ လၢတ်ႈၵႂၢမ်းဢဝ်လူး၊ ၵမ်းၼႆႉ တီႈယူႇႁႅမ်ၼႃႇ သူဝႃႈ ႁဝ်းတီႈႁႅမ်ယူႇၵေႃႈ မၼ်းႁူႉၼႆ။ ဢိူဝ်ႈ ႁဝ်းတိုၼ်းဝႃႈလူး၊ မၼ်းႁူႉဝႃႈလႄႈ။ ပီႈဢိူၺ်း သမ်ႉဝႃႈ ၶႂ်ႈတိုင်ႈပီႈၼႆသူ ၵႂႃႇသိုဝ်ႉမႃးပၼ်တိုင်ႈတူၺ်းလႄႈ။ ၽႃႉၽႃႇယူဝ်ႉ။ ဢေႃႈ ၽႃႇၶႃႈ မႄႈလဵင်ႉဢိူၺ်း။ ပေႃးသိုဝ်ႉမႃးပၼ်တိုင်ႈပီႈၼႆ ၽၢၼ်းတိုင်ႈပီႈၼႆ ၵူဝ်ၽႃႉၽႃႇၵဝ်။ ပေႃးတိုင်ႈပီႈဝႆႉၼႆ ၵဝ်ႁတ်းယူႇၼႂ်းႁိူၼ်းၼႆၵဝ်။ ပေႃးတေတိုင်ႈၼႆၵေႃႈ လႆႈပၢႆႈၵွၼ်ႇၼႃႇ ပၼ်တိုင်ႈ။ ဢေႃႈ ၵႂႃႇသိုဝ်ႉမႃးၵေႃႈလႆႈ ၶႃၽူဝ်မေးၵေႃႈ ၸုၵ်းၸၵ်းဢဝ်ငိုၼ်းမူၼ်းပေႉၶႃၼၼ်ႉၼႃႇ ၵမ်းၼႆႉ ၵႂႃႇသိုဝ်ႉပီႈႁွမ်သၢမ်မႃးပၼ်လဝ်းတႄႉ မႃးပၼ်ၼႃႇ။ တိုင်ႈၼႆတူၺ်းလူးၼႆႉ မႄႈလဵင်ႉၶဝ်ပၢႆႈဢွၵ်ႇႁိူၼ်းၵႂႃႇ။ ဢေႃႈ ပႆႇတိုင်ႈၶႃႈ၊ ဝၼ်းမၼ်းပႆႇလီ ပေႃးဝၼ်းလီ ပေႃးလႆႈၶႃႈ ပႆႇတိုင်ႈ ၼႆဝႃႈ။ ပေႃးၼႆၵေႃႈ မၼ်းတိုင်ႈဝႆႉၼႂ်းသွင်ႇ ဢၼ်ၼႆႉ ဝႆႉၼႂ်းသွင်ႇ ပၼ်မၼ်းဢဝ်ဝႆႉၼေႃႈ။ ပေႃးလႆႈယဝ်ႉဝႆႉၵေႃႈလႆႈ။ ဢၼ်ၼၼ်ႉၼႆႉ သမ်ႉၶိုၼ်းမႃးဝိၼ်ႇဝၢႆႇၵၢႆႇၸၢတ်ႈ မႃးယႃႇၸၢတ်ႈ ၸဝ်ႈပျႃႇမတၢတ်ႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလူင် တင်းၼၢင်းမိၽျႃးမႁႃႇတေႇဝီႇ မိူင်းပႃႇရႃႇၼသီႇၼၼ်ႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ်ၼႆႉ ၵမ်းၼႆႉ ဢၼ်ၼၢင်းဢေႇၵမႁေႇသီႇၼႆႉ ၸပ်းတွင်ႉပႃးတူဝ်ၵႂႃႇ။ ပေႃးၸပ်းတွင်ႉပႃးတူဝ်ၵႂႃႇယဝ်ႉၼႆ လႆႈ 10 လိူၼ်ၼႆတႄႉ လႆႈ 10 လိူၼ် ပေႃးၵိူတ်ႇပဵၼ်ၵူၼ်းမႃး လႆႈပဵၼ်ၵူၼ်းမႃးယဝ်ႉ ၵမ်းၼႆႉ ၸဝ်ႈပီႇတၢင်ႇႁူလႃးၶဝ် မႃးၵႂၢင်းၸတႃႇပၼ် ၽွင်းၼၢင်းႁၢၼ်မႃး ပၽဝတီႇဝႃႈ လုၵ်ႈယိင်းၸဝ်ႈႁေႃၶမ်းလူင် မိူင်းပႃႇရႃႇၼသီႇၼႆႉၼႃႇ လုၵ်ႈယိင်းမေးမၼ်းၼၼ်ႉ ႁၢၼ်မႃးပၽဝတီႇၵေႃႈ ၵိူတ်ႇၽၢၵ်ႈယဝ်ႉ ဢသၢၵ်ႈယႂ်ႇၶိုၼ်ႈ ပီၶူပ်ႇလွႆးလွႆး 2 လိူၼ်ၼမ် တၢမ် 3 လိူၼ် သထေးလႄႈ လိူၼ်တဵၼ်းမႃး 5 လိူၼ်တဵၼ်းတူၵ်း 6 လိူၼ်တဵၼ်းၼႃႈ တၢမ်တူဝ်ၵူမ်ႈၼုမ်ႇတူဝ်ၼွႆႉ ယႂ်ႇလႄႈ ၵႄႈပေႃႈၵႄႈမႄႈ ဢသၢၵ်ႈလႆႈ 2 လႆႈပီၼိုင်ႈယဝ်ႉ 2 ပီလၢမ်း တၢမ် 3 ပီၵေႃႈ ထၢၼ်ႈထိုင်မႃးယႂ်ႇၵႂႃႇ ၵမ်းၼႆႉ 4 ပီ မိူဝ်းၼႃႈ 5 ပီ ယႂ်ႇထူၼ်ႈ မွၼ်းၼႃႈ ပေႃႈမွၼ်းမႄႈ ၶီႇၶႄႇလီငၢမ်း ဢသၢၵ်ႈ 6 ပီ ဝႆႈၽြႃးပၼ်ပုၼ်ႇၼႃႇ သၢင်ႇၵျၢၼ်ႇလပ်းၸိင်ႇ ဢသၢၵ်ႈ 7 ၼႃႈပီ မႃးတၢမ်းၵျၢၼ်ႇလပ်းၸိင်ႇ ယႂ်ႇမူႇမႆႈဢဝ် ဢသၢၵ်ႈမႃး 8 ပီ ပေႃး 8 ပီ ဢူႈၶဝ်ႁဵတ်းပၼ်ႁေႃသဝ်လဵဝ်လင်ၼိုင်ႈ ႁေႃသဝ်လဵဝ် တီႈယူႇၼႃးႁၢင်ႈလီၵေႃႉလဵဝ်ၵွႆး ၵဝ်လႆႈဢသၢၵ်ႈ 9 ၶူပ်ႇ 10 ပီမႃး ဝႆႉၵႃႈၼႆႉ ၵဝ်လႆႈဢသၢၵ်ႈၼၢင်းလႆႈ 10 ပီယဝ်ႉၼေႃႈ။ ၼၢင်းႁၢၼ်မႃးပၽဝတီႇၼႆႉလႆႈ 10 ပီ ၵွႆးၵႃႈ ဢူႈၶဝ်ၵေႃႈ ဢမ်ႇပေႃးႁၵ်ႉ ဢေႈ ၼႆတႄႉ ဢူႈၶဝ်ဢမ်ႇပေႃးႁၵ်ႉၵႃႈႁိုဝ် ဢမ်ႇႁၵ်ႉသေတႃႉၵေႃႈ မၼ်းပဵၼ်လုၵ်ႈယိင်းမႃးၼႆႉ ဢမ်ႇပေႃးၸႂ်ႈဝႃႈႁိုဝ်ၼေႃႈ။ ၶုၼ်ႁေႃၶမ်း ၸဝ်ႈၵၢမ်ႇယႂ်ႇမုၼ်သုင် သမ်ႉဝႃႈႁင်းမူႇမၢတ်ႈၽွင်းမိူင်းၶဝ် ၵမ်းၼႆႉ မူႇမၢတ်ႈၽွင်းမိူင်းဢိူၺ်း မိူဝ်ႈၼႆႉ ပဵၵ်ႉၵူၼ်ႈပဵၵ်ႉယွင်ႈဢိူၺ်း ႁဝ်းလူင်းလႄႇၵိဝ်ႇဢိူၺ်း ၼႆဝႃႈ ႁဝ်းလူင်းလႄႇဝၢၼ်ႈၼႃးသူၼ်ၼႆႉ ၵူၼ်ႈၼႆႉၼႆ ဢေႃႈ လူင်းထႅင်ႈလႄႈၸဝ်ႈ ၼႆဝႃႈ ဢမ်ႇလူဝ်ႇပႃးၸၢင်ႉပႃးမႃႉႁင် ဢမ်ႇလူဝ်ႇပႃးၶႃႈပႃးၵူၼ်းၼင်ယင် ပႃးၵူၼ်းႁၢႆႉၵူၼ်းၵျၢမ်း ယိပ်းယၢမ်းၵမ်ၵွင်ႈ ႁႂ်ႈၵူၼ်းႁဝ်းၶီႈဝေႇလႄႈ ႁဝ်းလႄႇပႆလီလဵဝ်ၵႂႃႇ ဢေႃႈ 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 တႄႉ ၵမ်းၼႆႉ ၸင်ႇၶုၼ်ႁေႃၶမ်းၼႆႉလႄႈ တိုၵ်ႉလွင်ႈသွၵ်ႈတိၼ်လူင် လီငၢမ်း ဢူႈထၢမ်းၵႂႃႇတၢင်းၼႃႈ 25 ၵႂႃႇတၢင်းလင် 30 ယိပ်းၵွင်ႈပႃးလႅဝ်း လီငၢမ်း ပၢတ်ႇၶႅပ်းလွၼ်ႉသိူဝ်ႇလႄႈ မိတ်ႈၵျႃႇ ဢႅင်ႇလီငၢမ်းငၢမ်းလႄႈ ႁႃမေႃသွမ်ႇၵႂႃႇသလၢဝ်သီႇလဵဝ်တႄႉ တၢင်းၼႃႈၵေႃႈၵျႃႉ တၢင်းလင်ၵေႃႈၵျႃႉ ဢၼ်မႃးလွမ်ႉၸဝ်ႈႁေႃၶမ်း ဢမၢတ်ႈသီႇပႃး မႃးၸွမ်းလွႆးလွႆး ၵၢင်ႈၸွင်ႈၶမ်းႁေ ႁႂ်ႈမွင်းတူၼ်ႈၼွင်ႉၵႂႃႇတီႈတီႈၵမ်းၼႆႉ ၽွၵ်ႈၵွင်ပူႇတွင်ႇႁႂ်ႈလႆႈတႄႇ ၸွမ်းယူႇၸွမ်းငႅၵ်ႈၵၼ်ၵႂႃႇ ၸီႇၵွင်ပူႇတွင်ႇၶဝ် တွင်ႇ တွင်ႇ တွင်ႇ။ ၸၢၼ်ႈၵၢၼ်တၢင်းဢွၵ်ႇ ၽယႃးၵႅတ်ႇၼႃႉ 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 ၸဝ်ႈၼိူဝ်ႁူဝ်လူင်းၵိဝ်ႇ ၸဝ်ႈၼိူဝ်ႁူဝ်လူင်းလႄႇ ၸဝ်ႈၼိူဝ်ႁူဝ်လူင်း လႄႇပထလွင်ႈ ပီႈၼွင်ႉႁဝ်းၶဝ် လုၵ်ႈလၢင်းဢွၼ်ႇ ၽႂ်ဢမ်ႇဝႃႈၶႃႈ တီႈဝႆႉၺွပ်းဝႆႉ ႁင်းၽႂ်မၼ်း ၵူဝ်လႆႈၵႅတ်ႇၼႃႈ ၵူဝ်လႆႈၵႅတ်ႇတႃ မႃးယႂ်ႇပွႆႇ ၵူဝ်လႆႈလူင်းၵႅတ်ႇၼႃႈၵႅတ်ႇတၢင်းၶႃႈ ၸႂ်ႈၶႃႈ။ ၶဝ်ၸႃႉ တေႃႇႁဵၼ်းၸဝ်ႈလူင်း တေၵိဝ်ႇ တေႃႇႁဵၼ်းၸဝ်ႈလူင်းပႆတၢင်း မႃးၵုၼ်ႇမႃးၼၢင်း ၽယႃးၵႅတ်ႇၼႃႈ ၽယႃးၵႅတ်ႇၼႃႈ သတိၽႂ်မၼ်းၶႃႈ ပီႈၽၵ်းတူႁူးႁိူၼ်းၽႂ်မၼ်းၶႃႈ ဝႃႈၼႆ ၸၢၼ်ႈၵႂႃႇတၢင်းလၢတ်ႈ တူင်ႇၵႂႃႇတီႈၼႆႈၵေႃႈမႆႈ ပုင်ႇတွင်ႇမေႃႈမႃးၼႃႇ ဢမၢတ်ႈၶဝ် ၶွၵ်ႈပုင်ႇတွင်ႇမႃး ၸဝ်ႈၶမ်း ၵၢင်ၸွင်ႈၶမ်းၼႃႇ တွင်ႇ တွင်ႇ တွင်ႇ။ ပွင်ႇ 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 ပရၵ်ႈသွင်ႇ ပွင်ႇ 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 ပရၵ်ႈသွင်ႇ ပွင်ႇ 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 ဝၢႆႇဢေႃႈ ဝၢႆႇဢေႃႈ ၸွင်ႇၶမ်းပေႃးလိုင်ႈလူင်းဝႆႉဢေႃႈ။ ၵၢပ်ႈၼႆႉ ဝႆႉၶုၼ်လူင်မၢင်ႇၵျီႇ ၽူႈမီးပိၺ်ႇၺႃႇၸွမ်ၵေႃႈၼေႃႈ ယၢၼ်သီၼၼ်ႉႁွမ် ႁၢႆၶမ်းၵေႃႈ တိၼ်တမ်ၸွမ်းတၢင်း ဝၢင်းတိၼ်ပႆၸွၼ်း ယၢၼ်သီဝႃႈ ဢဝ်ၶမ်းလွင်းၵႂႃႇ ယၢၼ်ၼႃႇၸဝ်ႈၵေႃႈ လီတီႈၼိုင်ႈယဝ်ႉတီႈၼိုင်ႈ ၸွင်ႇႁွတ်ႈမိူဝ်ႈၼႆႉ ဢၼ်ၶိင်း ၸွင်ႇႁွတ်ႈဢၼ်မိူဝ်းတီႈႁိူၼ်းၼၼ်ႉ ငၢၼ်းမီးယူႇၽၢၼ်းမိူဝ်ႈၵႆၼၼ်ႉ ဢမ်ႇၵၢတ်ႈသၵ်းထႃႇလီငၢမ်း မၢင်မႃး ယႃႇၸႃႇၵႅၼ်ႇၸဝ်ႈၵေႃႈ ၸွင်ႇလႆႈၽႅဝ်ၵႂႃႇ တီႈဢၼ်ႁိူၼ်းဢၼ်မီးၽၢၼ်းၼၼ်ႉ ၼၢင်းလၢတ်ႈမၢၼ်ႇယႃႇလီငၢမ်းယဝ်ႉ သႃႇၼႃႇသင်ႇၶုၼ်လီ ၶုၼ်ၼႃႇလီမဵဝ်းၽၢၼ်း သဵင်မၼ်းမေႃဢီးဢီးၼေႃႈ ၽိူဝ်ႇသိူဝ်ပိူၼ်ႈပဵၼ်ၵူၼ်းမီးယဝ်ႉ သမ်ႉပဵၼ်ၶုၼ်မီးၵၢမ်ႇ ၽိူဝ်ႇသိူဝ်ပိူၼ်ႈပျေႃႇယဝ်ႉပျေႃႇထႅင်ႈလႆႈၸၢမ်ႁေႃၼၼ်ႉ ၽိူဝ်ႇသိူဝ်ၵဝ်ၼႆႉ တုၵ်ႉၸၢမ်တုၵ်ႉ သုၵ်ႉၼႃႇပူၼ်ႉသေတီႈမႃးၶၢမ်ႇၼႃႇဢိူဝ်ႈသွင် မိူဝ်ႈၵဝ်ပဵၼ်တူဝ်ၽၢၼ်ၵႃႈၼႃႈသီ ၸွမ်းလွႆထိူၼ်ႇသၼ်ၵွင်းၵေႃႈယူႇယၢၵ်ႈ မႃးသဝ်းၼႂ်းမိူင်းၵေႃႈ သမ်ႉၼႂ်းသၢင်ႈ သၢင်ႈၼႂ်းသွင်တႃႁၢင် ပဵၼ်မဵဝ်းသင်ၵေႃႈ ဢမ်ႇလႆႈမူၼ်ႈသိူဝ်းသၢင်ႇသေယၢမ်း ပဵၼ်မဵဝ်းသင်ၵေႃႈ ယူႇယၢၵ်ႈၼေႃႈ မိူဝ်ႈယူႇထိူၼ်ႇတွၼ်ႈၼႃႈသၢဝ်ႁူၺ်ႈလူင်ႁၢင်ႇသႅၼ်ၶိူဝ်းၵေႃႈ ၽူၼ်မႃးၵေႃႈၵတ်း လႅတ်ႇမႃးၵေႃႈမႆႈ လႆႈၵိၼ်တုၵ်ႉၶၶၢၼ်ၸႂ် မိူင်းၵူၼ်းယူႇၶိူဝ်းၶိူဝ်းၵႅၼ်ႇယၢၵ်ႈ ၵမ်းၼႆႉ ၵူၼ်းဢဝ်မႃးၵေႃႈ မႃးသဝ်းပိၼ်ႇပႅၼ်ႇတၢႆၸၢႆးၶၢၼ်း ႁုပ်ႈႁူဝ်တုပ်ႉယွၼ်ႇ မႃးယူႇတီႈသွင်ဢွၼ်ႇသၢၼ်လၢႆး ယၢပ်ႇယၢၵ်ႈပူၼ်ႉ ယၢပ်ႇယၢၵ်ႈပူၼ်ႉသဵင်ႈတီႈဢမ်ႇသၢင်ႇၼႂ်းၸႂ် တၢင်းပျေႃႇလႆႈၶႄႉဝႆႉပၼ်ႁေႃထီးယူႇ ႁေႃထီးၼၼ်ႉၼႃႇ ၶမ်းပုင်ႇႁၢႆမႂ်ႇပျေႃႇမူၼ်ႈႁိုဝ်ၼေႃႈ။ ၶုၼ်လူင်ဢေႃႈၶမ်းဢိူၺ်း ငမ်းၸွမ်လိုမ်းၸိူင်းၸွင်ႈထီး ၼမ် ငမ်းၸွမ်လိုမ်းတိူင်းၸွင်ႈထီးမႂ်ႇပလႃႇ တၢင်းၼႃႈၵူၼ်းၵႂႃႇ တၢင်းလင်ၵူၼ်းမႃး ၸဝ်ႈသမ်ႉၶွၵ်ႈပုင်ႇတွင်ႇၵၢင်ႇၸွင်ႇၶမ်း တဵမ်မႃးၽိူဝ်ႇၶႃႈ လႃႈမိတ်ႈၼႃႈ တဵမ်မႃးၽိူဝ်ႇၶႃႈ ဢၢႆႈ သတ်ႉတဝႃႇတူဝ်ၽၢၼ်ဝႃႈ ၵဝ်ၶႃႈပေႉယူႇယၢၵ်ႈၼေႃႈ ၶွႆယူႇတီႈပဵၼ်ၽၵ်းသၵ်းထႃႇႁိုင်တွၼ်းယဝ်ႉ။ ၸဝ်ႈႁဝ်းပဵၼ်ၼၼ် ၸႂ်လီၸႂ်ဝၢၼ် ပျေႃႇတိၼ်ၶွၼ်ယဵပ်ႇယၢင်ႈ တီႈၵႆတီႈပႆၵေႃႈယင်းၵႂၢင်ႈ တီႈၵႃႇၵေႃႈယင်းၵၢင်ႈ တီႈယၢင်ႈၵေႃႈယင်းၵျႃႉသုတ်းၸၢတ်ႈ ၵဝ်ၶႃႈၼႆႉ တုၵ်ႉၶၵေႃႈမီး တီႈလီလၢတ်ႈမၼ်းယဝ်ႉ ဢီး ၼႆဝႃႈ လႆႈပဵၼ်သဵင်ပီႇၽၢၼ်ႇယဵတ်ႈ ၶုၼ်ႁေႃၶမ်း ၸုၵ်းႁႂ်ႈလႆႈထွႃႇ မၢၵ်ႇၵႃႈမႆႈ ၽႂ်တိုင်ႈပီႇၼႂ်းၼႆႉၵေႃႈ တိုဝ်ႉလူး ဢမၢတ်ႈႁွင်ႇငွၵ်ႈတူၺ်း မၢၼ်ႇၽႂ် မၢၼ်ႇၽႂ်ၶႃႈၸဝ်ႈ မၢၼ်ႇၽႂ်ယိၼ်းႁူႉ သူတူၺ်းလီလူး ပီႇမီးသူလႂ် လႄႈငွၵ်ႈတူၺ်း ႁၼ်ၽၢၼ်ႇတူဝ် မီးပီႇယူႇၵႃႈသွင် ၼေႃႈ တီႈၶႃႈၸဝ်ႈ တေဝႃႈ ၶိုၼ်းၼႆႉ ၶႃႈသၢၼ်ၼႆႉ ဢဝ်ၽၢၼ်ႇမႃးလဵင်ႉၶႃႈ ဢဝ်ၽၢၼ်ႇမႃးလဵင်ႉၶႃႈၸဝ်ႈ သမ်ႉသၢၼ်ဝႆႉၶႃႈသေ ပေႃးတိုဝ်ႉပီႇၵေႃႈ မီးၽၢၼ်ႇဝႆႉၶႃႈယဝ်ႉ။ ၶုၼ်ႁေႃၶမ်း ငွၵ်ႈတူၺ်း ၸႂ်တႄႉဢေႈ ၸႂ်တႄႉ ဢဝ်မိူဝ်း ဢဝ်မႃးႁဝ်း ၶီႈမႃး မႃးၼေႃႈ တီႈၶႃႈၸဝ်ႈ ႁဝ်းၶႃႈၵူၼ်း ယူႇၼိူဝ်လၢင်းႁႂ်ႈလႆႈတႅင်းၸၢင်ႉ မၼ်းပဵၼ်ၶႃႈၸဝ်ႈ။ ႁဝ်းၶႃႈပဵၼ်ၸၢင်ႉပၢႆးႁႂ်ႈလႆႈယဵပ်ႇၼူၵ်ႉသၢႆး ပဵၼ်ၵႂၢႆးငၢၼ်းႁႂ်ႈယဵပ်ႇပုင်ႇလိုတ်ႈၸိူဝ်းၼႆႉတႄႉ တဵမ်လီလီၶႃႈၸဝ်ႈ။ ႁဝ်းၶႃႈပဵၼ်ၶုၼ်လူင်ယဝ်ႉ မႃးႁၼ်တၶျႃးတႃႇၼၽူၵ်းၶွင်ၵူၼ်းမိူင်းၼႆႉ သမ်ႉတႃႇလီလႆႈလီလႄႈ ဢဝ်လူင်းၵႂႃႇၼႆႉ ဢမ်ႇၸႂ်ႈလီၶႃႈၸဝ်ႈ။ ပိူဝ်ႈၸိူင်ႉၼၼ်ယဝ်ႉ ၸဝ်ႈပိူၼ်ႈၵေႃႈ သမ်ႉမီးႁိူၼ်း ၽၢၼ်းဢၼ်ဝႃႈၼႆႉ ပိူၼ်ႈဢဝ်သႂ်ႇသွင်းဝႆႉၶႃႈလူးၸဝ်ႈ၊ ပဵၼ်ၼႂ်းတီႈၼႂ်းမိုဝ်းၵႃႈ ပၢႆပႃးပဵၼ်ၼႂ်းသွင်းဢေႃႈၶႃႈၸဝ်ႈ။ ဢၼ်ၼႆႉ ဢဝ်လႆႈၶႃႈ ဢဝ်လႆႈၶႃႈ၊ လၢႆးလီႁဵတ်းပဵၼ်ၼႃႇ။ မဵဝ်းၸဝ်ႈမဵဝ်းၶုၼ်ၼႆႉတႄႉ တေလႆႈၸွမ်းတြႃးမၢၼ်ႇမၢၼ်ႇၶႃႈၸဝ်ႈ။ ၶႂ်ႈလႆႈတႄႉ တေလႆႈသိုဝ်ႉဢဝ်တၢမ်ထမ်ႇမတႃႇၶႃႈ။ ဢထမ်ႇမပိူၼ်ႈၶႂ်ႈပၼ် တေဢမ်ႇလႆႈဢဝ်ၶႃႈ။ ဢၼ်ၼႆႉ တေဢမ်ႇလႆႈႁဵတ်း တေဢမ်ႇလႆႈပဵၼ်ၶႃႈၸဝ်ႈ။ မဵဝ်းၸဝ်ႈႁေႃၶမ်းမၼ်းၼႆႉတႄႉ မဵဝ်းဢမ်ႇႁူႉတၢင်းၽၢၼ်ၶႃႈ။ ၽၢၼ်တုၵ်ႉၶမေႃႈၵႃႈႁိုဝ်ဝႃႈၼၼ်ႉ ဢမ်ႇႁူႉ ၶဝ်ၸဝ်ႈဢမ်ႇႁူႉၶႃႈ သူၸဝ်ႈဢမ်ႇႁူႉၶႃႈ။ ႁဝ်းၶႃႈဢမၢတ်ႈတႄႉ လႄႈလႃႇ ႁၼ်ၸေးလီၶႃႈၼေႃႈ တဝ်ႈၼေႃႈ။ ဢၼ်ၼႆႉ ပေႃးၶႂ်ႈလႆႈမႃးသိုဝ်ႉလီၶႃႈ။ လႆႈ လႆႈ ၶႃႈ သူမႃးသိုဝ်ႉၼႃႇ။ ဢေႃႈ လီၶႃႈၼေႃႈ။ ပူၼ်ႉၵႂႃႇၵၼ်လႃႈ။ ဢူဝ်း မိူဝ်းၽႅဝ်ႁေႃ ၵႃႈဝႄႈပူၼ်ႉၵႂႃႇ မိူဝ်းၽႅဝ်ႁေႃလူး။ ၶႃႈမႃးႁႃမႃးႁဝ်း ၸဝ်ႈတၼ်းမႃးယူႇ သူသိုဝ်ႉလႃႈ။ ၵဝ်ၵေႃႈ သူသိုဝ်ႉမႃးလႃႈ ၵဝ်ၶႂ်ႈတိုင်ႈပီႇ ပေႃးဢမ်ႇတိုင်ႈပီႇ ႁဝ်းၵေႃႈၸီႇၼိုင်ႈ ၵမ်းၼႆႉ တီႈၶုၼ်ႁေႃၶမ်းဝႃႈ ၶႂ်ႈၸီႇၼိုင်ႈမၼ်းၵေႃႈယဝ်ႉ ၵမ်းၼႆႉ ၶီႈမႃးသမ်ႉပႃး ဢဝ်ငိုၼ်းၼႆႉလႄႈၵႂႃႇ ၵႂႃႇထၢမ်သိုဝ်ႉ ႁႃႉ ၽၢၼ်းၼွင်ႉသၢင်ၼႆႉ ဢေႃႈ ဢမ်ႇၸႂ်ႈၽၢၼ်းၶႃႈ ၽၢၼ်းဢိူၼ်းႁဝ်းၼႆႉ ဢၼ်ၼႆႉ ၶႃႈလႆႈၶႃႈ မီးၽၢၼ်းၼၼ်ႉၶႃႈ ပဵၼ်ၽၢၼ်းသူဢႃႈ ဢေႃႈၼႃႇ ဢေႃႈ ၸႂ်ႈၶႃႈဢေႃႈ ၽၢၼ်းၶႃႈဢေႃႈ လူဝ်ႇမႃး ၵွႆးၵႃႈ ပေႃးပဵၼ်ၽၢၼ်းဢေႃႈၼႃႇၵေႃႈ ၶၢႆပၼ်ႁႂ်ႈလႄႈ ဢမ်ႇၶၢႆၶႃႈ ဝႆႉႁႃ ဝႆႉသႃႇၵိၼ် 20 ၶၢႆလႄႈ ဢမ်ႇၶၢႆၶႃႈ ဝႆႉပိင်ႈၵိၼ်။ 30 ၶၢႆလႄႈ ဢမ်ႇၶၢႆၶႃႈ ဝႆႉလၢမ်ၵိၼ်။ 100 ၶၢႆလႄႈ ဢမ်ႇၶၢႆၶႃႈ ဝႆႉၸွၵ်းၵိၼ်။ 500 ၶၢႆလႄႈ 500 ဢမ်ႇၶၢႆၶႃႈ ဝႆႉသႃႇ ဝႆႉလၢမ် ဝႆႉၸွၵ်းၵိၼ်။ ၵႃႈၵေႃႈဢမ်ႇၶၢႆ ပေႃးထိုင် 1000 ၵေႃႈဢမ်ႇၶၢႆဢႃႈ။ ပေႃးၶႂ်ႈၶၢႆၵႃႈတႄႉတႄႉလႃႈ ဢေႃႈ တႃႇၶၢႆတႄႉ ဢမ်ႇၶၢႆၶႃႈ လုင်းဢမၢတ်ႈ။ သင်ဝႃႈ 10 သူၸဝ်ႈၶႂ်ႈလႆႈ ၶႃႈ 20 ၵေႃႈ သူၸဝ်ႈၶႂ်ႈလႆႈ ၼိူဝ်ႉလႅၵ်ႈၼိူဝ်ႉၶႃႈလႄႈ တီႈၼိူဝ်ႉလႅၵ်ႈၼိူဝ်ႉ သူၸဝ်ႈမိူဝ်းၼိူဝ်ႉဝူဝ်းၼိူဝ်ႉၵႂၢႆးမႃးလႅၵ်ႈၶႃႈလႄႈ ဢမ်ႇၼၼ်ၵေႃႈ ၼိူဝ်ႉၵႆႇၼိူဝ်ႉမူမႃးလႅၵ်ႈၶႃႈလႄႈ တၢၼ်ႇႁိုဝ်လႃႇ တၢၼ်ႇၵွၵ်းႁူဝ်ၵေႃႈ ပေႃးႁႂ်ႈဢဝ် ၽၢၼ်းၼၼ်ႉတေ မၼ်းတေပေႃးတူၺ်းယဝ်ႉ တေမီးမွၵ်ႈႁႃၶႃႈၼိူဝ် ၵွၵ်းႁူဝ်ၽၢၼ်းၼၼ်ႉ မီးမွၵ်ႈၶႃႈၼႃႇ။ ၵႃႈၶီႈဢမၢတ်ႈၶဝ်ၵေႃႈ မႃးပၢတ်ႇဢဝ်ၼိူဝ်ႉႁိူၼ်းၶဝ်ၵႂႃႇၼႆႉ မွၵ်ႈႁႃၶၼ် မွၵ်ႈၸွႆႈၼႆဝႆႉ တူၺ်းၵူၼ်းၵူႈပွၵ်ႈၼႆႉ မၼ်းငိူဝ်ႈၼႃႇ သင်ၶၢႆႁဵင်ၶိုၼ်းလႆႈသိုဝ်ႉၵိၼ်လူး မၼ်းလႆႈၵိၼ်ၵႃႈႁိုဝ်ၵွၼ်ႇ။ သင်ဝႃႈၼိူဝ်ႉလႅၵ်ႈၼိူဝ်ႉၼႆႉ ပိူၼ်ႈမႃးပၢတ်ႇၼိူဝ်ႉဝူဝ်းမႃးလႅၵ်ႈဢဝ် တၢၼ်ႇၵွၵ်းႁူဝ်ၽၢၼ်းဝႆႉလူး သင်ဝႃႈႁိုဝ်ႁဵတ်းလႆႈၼႆ ၼင်ႇၸႂ်သုတ်းၸၢပ်ႈပိူၼ်ႈၼႃႇ ၵူၼ်းၼႆႉ ပေႃးဢမ်ႇၸႂ်ႈသုတ်းၵွၵ်း ဢဝ်မႃးတိုၼ်းမႃးလႆႈၼၼ်ႉၼႃႇ။ ပေႃးဢမ်ႇၸႂ်ႈထုၵ်ႇၵွၵ်းၵေႃႈ မၼ်းတိုၼ်းႁဵတ်းလႆႈဢႃႈ၊ ပေႃးဢမ်ႇမျၢတ်ႈ မၼ်းတိုၼ်းမျၢတ်ႈ မၼ်းၶႂ်ႈၸူမ်းတီႈၼၼ်ႈၼႃႇ၊ လႆႈမျၢတ်ႈ မၼ်းၽၢတ်ႇမၼ်းလူး။ ဢၼ်ၼႆႉ ၶၢႆလႆႈ 1000 ၼေႃႈ၊ သိုဝ်ႉၵိၼ်မၼ်းလၢႆၸွႆႉ၊ ၵူႈပွၵ်ႈၼႆႉ ၼိူဝ်ႉပႅၵ်ႉသွင်ၸွႆႉဢေႃႈ ၵူႈပွၵ်ႈ။ ႁဵဝ်ႈလႆႈလၢႆၸွႆႉ ၵိၼ်တေႃႇတၢႆ မၼ်းႁွင်ႉသဵင်ႈ။ ၼၼ်ႉလႄႈ ၼိူဝ်ႉၵူႈၼိူဝ်ႉလႄႈ တႆႈလႆႈတၢၼ်ႇႁူဝ်ၽၢၼ်းၶိုၼ်းၼႆ။ ဢဝ်မိူဝ်းၼေႃႈပိူၼ်ႈ၊ ဢဝ်မိူဝ်းၵမ်းၼႆႉ ဢဝ်မိူဝ်းတီႈႁေႃၸဝ်ႈႁေႃၶမ်းၼၼ်ႉၼေႃႈ။ ၸႂ်ႈတိုၵ်ႉပီႈၵေႃႈတိုၵ်ႉ တိုၵ်ႉပီႈမႃးလႃႈ။ မိူဝ်ႈဝၼ်းၼႆႉ မိူဝ်ႈႁဝ်းၵႂႃႇ မိူဝ်ႈၵႆႈမႃးတိုၵ်ႉၼႆႉ ၵဝ်ၸႂ်ႉမႂ်းၸႂ်ႉ ၵဝ်ၸႂ်ႉမႂ်းၸႂ်ႉ သေၵူႈၵေႃႈထၢမ် ဢဝ်တိုၼ်းတိုၵ်ႉဝႆႉ ပေႃးဢမ်ႇတိုၵ်ႉႁႅမ်ၼႃႇ ထုပ်ႉလႄႈ ၸီႇလႄႈ တိင်ႇလႄႈ ႁဵတ်းၼႆမႃး ႁေႃၶမ်းၵေႃႈ သၢင်ႈမီးႁဵတ်းၼႆၵေႃႈယဝ်ႉ။ လႄႈၵေႃႈ ပႆလုၵ်ႈယိင်းဢွၼ်ႇ သမ်ႉယိၼ်းဝႃႈ ပိူၼ်ႈဝႃႈ ၼႆၼႃႇ ဢသၢၵ်ႈ 10 ၶူပ်ႇၵူၺ်းလူး ၶႃႈတေမိူဝ်းတူၺ်း ၼႆ လုၵ်ႈဢွၼ်ႇဝႃႈ လႅၼ်ႈလူင်းမႃးႁႃ လုၵ်ႈႁူလုၵ်ႈၵွႆႁေႃမႃးၼႆႉ မႃးႁႃႁေႃပေႃႈ ဢီႈသင်ပေႃႈ ၽႂ် ၼေႃႈ လုၵ်ႈယိင်းပႅတ်ႉၶႂ်ႈလႆႈ မႃးၶႂ်ႈလႆႈဢဝ်ၵႂႃႇလႄႈ မိူဝ်ႈၵဝ်မိူဝ်းႁၼ်ၼႂ်းဝၢၼ်ႈၼၼ်ႉ တိုၵ်ႉပီႈမႃးၵေႃႈ ပိူၼ်ႈမႃးၵႃႈႁေႃၼၼ်ႉ မၼ်းတိုၵ်ႉၼႆ ၶွၼ်ႉၽၢတ်ႇဢဝ်ၵေႃႈ ပေႃးၵိၼ်ဝႆႉမႂ်း မၼ်းမေႃတိုၵ်ႉပီႈပေႃႈ မိူဝ်ႈၵႂႃႇယိၼ်းလႆႈဝႃႈ ၸႂ်မၼ်း ၵွႆးၵႃႈ မိူဝ်ႈတိုၼ်ႇတီႈၵေႃႈ ႁၼ်ယိၼ်းသဵင်ဝႆႉၵေႃႈ ၽိူဝ်ႇငွပ်ႈၼႆႉ မီးၽႂ်မီးမၼ်းၼႆၼႃႇ တင်းပီႈယူႇလူၺ်ႈၵၼ်ၼႆ ဢဝ်မိူဝ်းမူတ်းၼေႃႈ ပေႃႈၼေႃႈ မိူဝ်း တင်းပီႈတင်းတူဝ် ဢဝ်မိူဝ်း ဢဝ်မိူဝ်းလႄႈ ႁင်းဝႆႉလႄႈ ဢဝ်မိူဝ်း ဢဝ်မိူဝ်းဝႆႉၼႂ်းႁေႃ လဵင်ႉလီၵျႃႉၵမ်းၼႆႉ ပေႃးမိူဝ်ႈလႅင်းမႃး ၼၢင်းပွႆႇဢွၵ်ႇသွင်း ပၼ်ၸရိတ်ႈ ၸွၵ်းၶွင် ယိတ်ႉၵူၼ်ႈ ယိတ်ႉၶၢၼ်ႉ ယိတ်ႉၶိုၼ်ႈ ယိတ်ႉမူၺ်ႇမႃးၼႆႉၵေႃႈမႆႈ လႅတ်းလႅတ်းသႅဝ်းသႅဝ်းၵေႃႈမႆႈ ၸွၵ်းၵႂႃႇၸွၵ်းမႃး ၸွၵ်းၵႂႃႇၸွၵ်းမႃး လဵင်ႉၵူႈဝၼ်းၵူႈဝၼ်း ဢသၢၵ်ႈၼၢင်းၵေႃႈ ယႂ်ႇမႃးယႂ်ႇမႃး။ 11 12 မႃး 13 14 မႃး ၵွႆးယႂ်ႇၵွႆးလဝ်း ၼႃႈႁၼ်မႃး ပၽဝတိဝႃႈ လူႉၸိုင်ၼႆၼေႃႈ။ ထိုင်မႃး 14 15 မႃး ယႂ်ႇမႃး တီႈဢွင်ႇသိုဝ်ႇမႃး 16 17 မႃးလႃႈ ၽၢၼ်ႉၵေႃႈယႂ်ႇၸွမ်းမႃးၼႃႈ ၽၢၼ်ႉၵေႃႈယႂ်ႇၸွမ်းမႃးၼႃႈမႂ်း။ ပေႃးမၼ်းဢသၢၵ်ႈၼၢင်းလႆႈမႃး 16 17 မႃးလႄႈ ၽၢၼ်ႉၵေႃႈ ၸႂ်လူၼ်ႉၸႂ်သိူဝ်း ၵျွၵ်ႉၵႂႃႇၵျွၵ်ႉမႃး ၼူမ်ၵႅမ်ႈၼၢင်း ၵျွၵ်ႉၵႂႃႇၵျွၵ်ႉမႃး ၵၢပ်ႈဝၢၼ်ႁူၼၢင်း တိုတ်ႉတဵၼ်ႈ ႁဵတ်းၼႆၼႃႇ။ ၵမ်းၼႆႉ ၵျွၵ်ႉၵႂႃႇၵျွၵ်ႉမႃး ၼူမ်ၼူမ်ၼၢင်း ႁဵတ်းၼႆၼႃႇ။ ၵူၼ်းၼူမ်ဢဝ် သူပ်းၸၢပ်ႇတိုတ်ႉတူၺ်း ႁဵတ်းၼႆၼႃႇ။ လႄႈ ၼၢင်းၵေႃႈဝႃႈမၼ်းၼေႃႈ ဝႃႈၵႃႈၽၢၼ်ႉ ၽၢၼ်ႉ တၢင်းႁဵတ်းမႂ်း ပေႉသႅၼ်သၢၼ်ၵေႃႈ ပေႃးမိူၼ်ၵူၼ်းမိူင်းထုင်ႉၶွင် ၵၢင်မူၼ်ႈပျေႃႇဢႃႈ။ ပေႃးတၢင်းႁဵတ်းမႂ်းတႄႉ ဢမ်ႇငၢႆႈငၢႆႈ ဢမ်ႇတေႃႇတေႃႇ ပေႃးတၼ်းမိူၼ်ယိူင်ႈၵူၼ်းၸၢႆး မေႃယၵ်ႉမေႃယၢႆး ၵွႆးၵႃႈ ၽၢၼ်ႉဢိူဝ်ႈ ၽၢၼ်ႉဢိူဝ်ႈ ပေႃးမီးၵဝ်တႄႉ ပေႃးလႆႈၵိၼ်ၼိူဝ်ႉမၼ်း မၼ်းမဝ်ၵတ်ႉယဝ်ႉ။ သင်ၸိူဝ်ႉမႂ်းၸၢင်ႈလၢတ်ႈၵႂၢမ်းဢိတ်းၼႆ မႂ်းပဵၼ်ၵူၼ်းတႄႉ ၵျႃႉၼႃႇ ပုၼ်ႈသိၼ်ၸိူဝ်း ပျေႃႇၼၢင်းလႄႈ ၸူမ်းလူင်ၸူမ်းလၢင် ၼႂ်းၸိုင်မႂ်းပဵၼ်ၽၢၼ်ၵေႃႈပဵၼ်ၵူၼ်းၼေႃႈ ၽၢၼ်ၶုၼ်ၼူၼ်းလႅင်လႅင် ၵဝ်ယိၼ်းလႅင်ၸွမ်းမႃး လွမ်တူၺ်းဢိုၼ်ၼမ်ႉလၢႆး ပေႃးလႃႈၶူမ်ၶေႃးလႃးလႃး ၵႅၼ်ႇပေႃးၸၢင်ႈတီႈၽွမ်ႉလႄႈ ယၵ်ႉတူၺ်းၽၢၼ်ဢွၼ်ႇၵဝ်ၸဝ်ႈ ၽၢၼ်ဢွၼ်ႇၵဝ်ၸဝ်ႈ မႂ်းၼႆႉ မႂ်းၼႆႉ သင်ၸိူဝ်ႉဝႃႈပဵၼ်မၼုသ်ႉသ ၸႅတ်ႈၸႅတ်ႈၸၢင်ႇၸၢင်ႇ ၵဝ်ထၢင်ႇပဵၼ်ယွတ်ႈၽူႈငဝ်းၵဝ် ၼႆႉ မၼ်းမေႃၶူပ်းၼူမ်းလႃႈ မၼ်းမေႃၸုပ်ႇၵႅပ်ႈၶူပ်းႁူၼၼ်ႉၼႃႇ။ ႁဵတ်းၼႆ ၵမ်းၼႆႉ ပေႃးတိုၵ်ႉမႃးၵမ်းၼႆႉ မၼ်းမႃးတိုင်ႈပီႇမၼ်းၼႃႇ ၵမ်းၼႆႉ မႃးတိုင်ႈပီႇမၼ်းၼႃႇ ၼၢင်းၼွၼ်းၼႂ်းၽၢၼ်ၼႆႉ ဝႆႉၼွၵ်ႈလူး မႃးတိုင်ႈပီႇမၼ်းၵေႃႈ မႃးဢိတ်း ဢိတ်း ဢိတ်း ယိူၼ်းၸႂ်ယိူၼ်းၶေႃး ႁၵ်ႉဢဝ်ဢၢင်ႈပိတ်းလႄႈ ၼင်ႇသင်ၼႂ်းႁေႃဢီႈ ၼႆႉ သဵင်ပီႇၽၢၼ်ၼႆႉၼေႃႈ ဢိတ်း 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 ယိူၼ်းၸႂ်ယိူၼ်းၶေႃး ႁၵ်ႉၽၢၼ်ဢၢင်ႈပိတ်း ၼင်ႇသင်ၼူၼ်းသႂ် ၼင်ႇၼၼ်ဢွၼ်သႂ်ပီႈ ႁဵတ်းၼႆ ႁိူၺ်း မႃးတိုင်ႈပီႇလႄႈ ၽၢၼ်တိုင်ႈတီႈႁႃႉၼႆႉ ၼၢင်းဢွၵ်ႇငွႆးတူၺ်းၼႆႉ တိုၵ်ႉၵၢပ်ႈဝႃႈၼႆ ဢူဝ်ႈ မေႃတီႈ ၼႆဝႃႈ တိုင်ႈထႅင်ႈတူၺ်းလူး ၼႆ တိုင်ႈထႅင်ႈတူၺ်းလူး ၼႆဝႃႈ မႃးတိုင်ႈဝႃႈ ပၼ်ပၼ်ၼႆႉ တေဢမ်ႇၸၢင်ႈၶႆႈယဝ်ႉဝႃႈ ၼမ်ၼႃႇယဝ်ႉ လွင်ႈႁၵ်ႉလွင်ႈပႅင်းဢွၼ်ႇ ၼေႃႈ တေၸူတ်ႉပူၼ်ႉၸၢတ်ႈၽၢင်ၸႅင်ႈႁႂ်ႈလႆႈ ၶိုၼ်ႈမႃးပဵၼ်ၸိၵ်းပဵၼ်ၸွမ်ဢွၼ်ႇ ၶိုၼ်ႈၼႃႇ မီးမႅတ်ႉတႃႇၵရုၼႃႇ 528 ႁႂ်ႈလႆႈ ႁၵ်ႉမၼ်းႁူမ်ႇမၼ်းပႅင်းမၼ်းၸိူဝ်းၼၼ်ႉ မၼ်းမႃးဝၢၵ်ႇငဝ်ႈတေႃႇပၢႆ ၶၢင်ႈၵၢမ်ႇဢမ်ႇလီၵေႃႈတၢႆယဝ်ႉဝႃႈ ၶၢင်ႈၵုသူဝ်ႇဢမ်ႇလီၵေႃႈဢမ်ႇထိုင်ယဝ်ႉ ယိူၼ်ႉၸႂ်ၵဵဝ်ႇၵပ်းပီႈဢၢႆႈၽၢၼ်ၼႆႉၼႃႇၼၢင်း ၼႆဝႃႈၼေႃႈ။ ၼၢင်းၵေႃႈၶုၼ်ႁူဝ်မႃးႁၢႆပၼ်ၼႃႇၼေႃႈ ၼႆဝႃႈ ပီႈပဵၼ်ၽၢၼ်လူင် သမ်ႉမႃးႁိုဝ်ၵမ်းၼႆႉ ၸႂ်သူင်ဢဝ်တူဝ်ဢမ်ႇၸၢင်ႈပွင် ပီႈၽၢၼ်ၵေႃႈၵၢင်သွင် ၸႂ်ပွင်ဢဝ်တူဝ်ဢမ်ႇၸၢင်ႈယူႇဝႃႈ ပီႈႁဝ်းၶဝ်ၼႃႇ ပဵၼ်ၽၢၼ်ၸႅတ်ႈၸႅတ်ႈၸၢင်ႇၸၢင်ႇယဝ်ႉ သမ်ႉဝႃႈဢထၢင်ႇဝႃႈ ႁိုဝ်ၼၢင်းႁၵ်ႉၼၢင်းပႅင်းၼႆႉ ၼၢင်းႁၵ်ႉပႅင်းတၢၼ်ႇလႂ်သေတႃႉၵေႃႈ တူၺ်းလွတ်ႈဢၢပ်ႇမၢၵ်ႇဢွႆႇမၢၵ်ႇမႆႉဢွႆႇမၢၵ်ႇတွၵ်ႇဝႆႉ။ သူဢွၵ်ႇမႃးသေတႃႉ သူသမ်ႉပဵၼ်ၽၢၼ်ယူႇ မၼ်းၸၢင်ႈႁိုဝ် ပီႈဢိူၺ်း ဝႃႈ ၼၢင်းဢိူၺ်း မၼ်းမႃးလႆႈတွပ်ႇၼႃႈၵႂၢမ်းၵူၼ်းဢဝ်မႃး တိုၵ်ႉပီႈမၼ်းၼႃႇ။ ႁဝ်းပီႈၼႆႉ ပေႃးဝႃႈဢသၢၵ်ႈႁဝ်းၵေႃႈ လႆႈ 18 ပီၼႆယဝ်ႉ။ ၸၢတ်ႈၵွၼ်ႇၼႆႉ ပီႈပဵၼ်ၵူၼ်း ပဵၼ်ၵူၼ်းထဝ်ႈ ၶႂ်ႈၵိၼ်ၼိူဝ်ႉၽၢၼ်းၵပ်းၶဝ်ႈ ၶႂ်ႈၵိၼ်ၼိူဝ်ႉသူမ်ႈပၼ်းၵပ်းၶဝ်ႈ မိူဝ်ႈႁဝ်းပဵၼ်ၵူၼ်းထဝ်ႈ ၸပ်းယေႃးၵႃႇတၢင်းပဵၼ်ၼၼ်ႉလႄႈ ဢဝ်တၢႆၵႂႃႇ။ သမ်ႉၵႂႃႇလႆႈပဵၼ်ၽၢၼ်းၼႆႉ လႆႈၵိၼ်ၼမ်ႉၼူမ်းၽၢၼ်း တူဝ်ပေႃးတိုတ်ႉၼူမ်းယဝ်ႉ။ ဝၢႆးၵၢပ်ႈၸိူဝ်းၼႆႉ ဢသၢၵ်ႈပီၼႆႉ 18 ၼႆႉ ဢွၵ်ႇၶၢပ်ႈၵူၼ်းလႆႈ ဢွၵ်ႇၶၢပ်ႈၽၢၼ်းလႆႈ ပဵၼ်ၵူၼ်းလႆႈ။ သမ်ႉဝႃႈ ႁဝ်းလႆႈဢွၵ်ႇၶၢပ်ႈၽၢၼ်းၼႆႉ လႆႈပဵၼ်ၵူၼ်းလႆႈ ပေႃးလုၵ်ႈၶႂ်ႈဢဝ်ၸိုဝ်ႈလႆႈႁၵ်ႉပီႈမၢၼ်ႇမၢၼ်ႇလႄႈ ႁဝ်းဢွၵ်ႇၼႄသူ ပေႃးတေဝႃႈ ၶႂ်ႈႁၼ်လၢႆလၢႆ ပိူၼ်ႈဢဝ်ပိူၼ်ႈၶၢႆလႄႈ ၽႅတ်ႈၶိုၼ်ႈတူၺ်းဝႆႉ တေပိၼ်ႇၽွင်ႈ ပေႃးၵဵဝ်ႇၵေႃႈ ႁဝ်းတေဢွၵ်ႇၶၢပ်ႈၽၢၼ်းႁဝ်းၼႄသူ ပေႃးဢမ်ႇၵဵဝ်ႇၵေႃႈ ဢမ်ႇၶၢမ်ႇဢွၵ်ႇၼႄၵၼ်ၼၼ်ႉယဝ်ႉ။ ၼၢင်းဢိူၺ်း ဢဝ်သီႇဝၢင်း သတၢင်ႇဢွၵ်ႇၵႂႃႇ ၵႄႈၼၢင်းဢိူၺ်း ပီႈ ၵမ်ႇပူႇတူဝ်ႇဝႃႇတႃႇ သမ်ႇလဵမ်ႇမၼ်းၸၢင်ႈဢွၵ်ႇၶၢပ်ႈ ပိူဝ်ႈၸိူင်ႉၼၼ်ၸိူင်ႉၼႆ။ ပေႃးၽႃႉၶႃႈမႄးတေႃႇသူၼၢင်း သမ်ႇတေႁူႉလွင်ႈႁူႉတၢင်း တေႃႇမေႃတိုင်ႈပီႈဢၼ်ၵႂႃႇယင်းသၢမ်သီႇၼိူဝ်ႁဝ်း ပေႃးၵႃႈၶဝ်ဢွၵ်ႇႁၢပ်ႇၽၢၼ်းဢဝ်လႆႈ ပေႃးလႆႈတႄႉပဵၼ်ၵူၼ်းၼႆ မၼ်းသမ်ႉယုမ်ႇယုမ်ႇၸႂ်ႁဝ်းဢႃႈ။ ၼွင်ႉယိင်းၵေႃႈလဝ်ႈဢေႈ သမ်ႉတေဝႃႈ ဢမ်ႇၸႅင်ႈၸၢင်ႈၶၢင်ႇၼွၼ်းလုၵ်ႈယိင်းၵဝ် သမ်ႉၶႅၼ်းတေၸဵဝ်းဢဝ်တၢႆဢၼ်ၼႆႉတႄႉ ႁဝ်းဢွၵ်ႇလႆႈ ပေႃးသူဢမ်ႇၵဵဝ်ႇၶဝ်ႈတႄႉၼႃႇ။ ၵဵဝ်ႇၶႃႈ ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႉၵေႃႈယဝ်ႉ ဢွၵ်ႇၵႂႃႇႁႂ်ႈၸူးမႅင်းမီးၶႃႈၼႃႇ။ ပျေႃႇၵေႃႈ ၵူၼ်းတူၺ်းၶႃႈၼေႃႈ ပျေႃႇၸႂ်ပဵၼ်ၵေႃႈယဝ်ႉ ၶႂ်ႈဢဝ်ပေႃးသူၼၼ်ႉၵေႃႈ ဢွၵ်ႇတေသူၵၼ်ၼႆၵေႃႈ ဢွၵ်ႇမႃးၼႆႉ ဢလူဝ်း ႁၢင်ႈလီ ႁၢင်ႈလီဝႃႈ လူဝ်း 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 ယဝ်ႉၼႆ ၼၢင်းသၼ်ႇသိၵ်ႇ ၶႃႈၽၢၼ်ႇ ဢလူဝ်း ယႃႇသိၵ်ႇ ၼၢင်းယႃႇသိၵ်ႇၼႆဝႃႈ ဢမ်ႇလႆႈၵူၺ်း ဝၼ်းလူႉမိူဝ်းဝႃႇမႃး ပႆယူႇၼႂ်းၶႃႈၽၢၼ်ႇၼႆႉ သဵင်ႈသဵင်ႈၵေႃႈလႆႈ။ ဢမ်ႇၼၼ်ၵေႃႈ ပေႃးပိူၼ်ႈၵျိူၵ်ႈလူဝ်ႇႁဝ်းၵေႃႈလႆႈ တီႈႁၢၼ်ႉသွင်ၵေႃႉၼႆႉ ယူႇၼႂ်းၶႃႈၽၢၼ်ႇၼႆႉ လႅၼ်ႈပၢႆႈပိူၼ်ႈ မၼ်းၵေႃႈလွတ်ႈလူင်းဝႆႉယူႇၼႆၼႆႉလႄႈ ယၢင်ႇၼၼ် မၼ်းၸင်ႇ ဢၼ်ၼၢင်းၵေႃႈ ၶူင်ၶဝ်ႈၶႃႈၽၢၼ်ႇ ဢဝ်ယိုတ်ႈယွတ်ႈ တူပ်းတႃႉ ၽူႈဢဵတ်းၼႂ်းထူင် မတ်ႉၸွၵ်းပၢၵ်ႇဝႆႉ မိူဝ်းၼွၼ်းလူၺ်ႈႁဝ်း မိူဝ်းၼွၼ်းလူၺ်ႈႁဝ်း ၼွၼ်းလူၺ်ႈႁဝ်း ဢဝ်ယူႇၼႂ်းၶႃႈၽၢၼ်ႇၼၢင်းၼႆႉၼေႃႈ။ ယႃႇပေလႆႈၶိုၼ်းၶၢပ်ႈမၼ်းၶဝ်ႈတူဝ်ၽၢၼ် ယႃႇပေလႆႈၶိုၼ်းၶဝ်ႈၼႂ်းၶၢပ်ႈတူဝ်ၽၢၼ် ၵတ်းလူဝ်ႇလၢင်ႉငၢၼ်း ငၢၼ်းၶုၼ်ၼႆႉမၼ်းမီးမၢၼ်ႇ ၼႆဝႃႈၼေႃႈ။ ၵတ်းၼႃႇ ယႃႇၶဝ်ႈၶၢပ်ႈၽၢၼ်ၶိုၼ်းလႃႈ ၼွၼ်းဢုၼ်ႇၼႆၵေႃႈ သင်ၼႆၼေႃႈ။ ဢဝ်ၶဝ်ႈမိူဝ်းၼွၼ်းၼႂ်းလုၵ်ႈဢႃႈ ၵမ်းၼႆႉ ၼွၼ်းၼႂ်းလုၵ်ႈ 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 ပေႃးမိူဝ်ႈယၢမ်းမႃး ၶဝ်ႈၶၢပ်ႈၽၢၼ် ၸွၵ်းၵႂႃႇၸွၵ်းမႃး ၶမ်ႈမႃး ၼၢင်းတိၵ်းမႃးဢဝ်ၽၢၼ်ဢွၵ်ႇ ထွၵ်ႇၶၢပ်ႈၽၢၼ်မၼ်းတႅတ်ႈ ဢဝ်ၼွၼ်းၼႂ်းလုၵ်ႈ ပွင်ပဝ်ႇပဝ်ႇလႄႈ လဵၼ်ႈလႄႈ 7 လိူၼ်ပၢႆ 7 ဝၼ်းၼႃႇ ၼႃႇလႄႈတႄႉ ဢၼ်မၢၼ်ႈတႄႉ မၢၼ်ႈမၼ်းပေႃးသၢၼ်းတႄႉ ၶႂ်ႈၼိုင် မႃးၵၼ်ၼႆႉ ဢၼ်ၼၢဝ်တႄႉ ၼၢဝ် ၼႃႈသၢဝ်ၶႂ်ႈပိူင်ႈ မႃးၵၼ်ၼႆႉ မၼ်းၼူတ်ႈၵႃႈၼၢဝ်လူး သမ်ႉမၼ်းၽၵ်းသူမ်ႈမၼ်းၸမ်ပိၵ်ႇၵေႃႈလႄႈၼေႃႈ ၵမ်းၼႆႉ ၸႂ်ႁိုဝ်လႃႇ ၵမ်းၼႆႉ ယၢပ်ႇတူၺ်းဢၼ်လႂ်ၵေႃႈ ဢမ်ႇပေႃးသၢၼ်ၼႃႈၵေႃႈ ဢမ်ႇပေႃးၸိုဝ်ႈၼိူဝ် ၵမ်းၼႆႉ ႁဵတ်းၼၼ်ႁေ ငၢမ်းႁိုဝ်မၼ်းလႆႈပႆႇမၼ်းၵဝ်ႇ ၵမ်းၼႆႉ လႄႈ ဢၼ်ပဵၼ်ၵူၼ်းႁဵတ်းတေႃႇၵဵတ်ႉၶဝ်ႈၽၵ်းၵေႃႈ သမ်ႉတၵ်ႉၵႂႃႇ ၵမ်းၼႆႉ ၸဝ်ႈၼၢင်းႁဝ်းၼႆႉ ၵူႈပွၵ်ႈတႄႉ ၵိၼ်ၶဝ်ႈဝၢၼ်ႇၽၵ်း ၶဝ်ႈဝၢၼ်ႇ ၼိုင်ႈပွၵ်ႈၼိုင်ႈဝၢၼ်ႇၵူၺ်း လွင်ႈတႄႉ ၵူႈလဵဝ်ၼႆႉ ယွၼ်း 2 ဝၢၼ်ႇ 3 ဝၢၼ်ႇ လၢႆလၢႆ ဢၼ်ပဵၼ်ၼင်ႇ တေဝႃႈ ၵိၼ်ၼမ်ၵျႃႉ ႁၢင်ႈၶႂ်ႈယွမ်းၵႂႃႇ ၵိၼ်ၼမ်ပီႈၼမ်ယွၼ်းၼႆႁိုဝ် ၼႆၼႆႉ မိူဝ်ႈလႂ်ၸဝ်ႈဢွၵ်ႇၶမ်းၼႃႇ ဢေႃႈ ဝႃႈတီႈဢူႈမုၼ်ၽုင်း ၸဝ်ႈပႃႈၼၢင်းၼိူဝ်မိူင်းပလႃႇ ၵွႆးဢႃႇၵႃႇ လုၵ်ႈယိင်းၸဝ်ႈၵေႃႈ ပိူင်ႈၵႂႃႇလွႆးလွႆးယဝ်ႉ။ သင်ပဵၼ်ၽၵ်းၼွႆႉၵေႃႈ မီးမူတ်ႉႁိုဝ် မူင်ႈႁိုဝ် လႆႈလၢတ်ႈငဝ်း လုၵ်ႈယိင်းၸဝ်ႈၼႆႉ တေလႆႈလိုင်းၵႂႃႇၶဵၼ်ငဵၼ်းယဝ်ႉ။ ဢမ်ႇႁူႉပဵၼ်ၼႃႇသင် လႃႈလႃႈဝႃႈလႃႈၵေႃႈ ၶိုဝ်းမၼ်းၵႂႃႇၺႃးသႂ်ႇမႅင်းၶဵၼ်ႁူၺ်ႇၶႃႈ။ ႁွင်ႉမႃးတူၺ်း ႁွင်ႉမႃးယဝ်ႉလူး။ ၼၢင်းႁႂ်ႈၽိူၵ်ႇၵဝ်ၼႃႇၼေႃႈ။ ၵႅမ်ၵေႃႈဢမ်ႇပေႃးၶႂၢင်ႇ တူၺ်းမႃး ၶႂ်ႈႁွႆးၶူပ်းဝႆႉမႂ်ႇ ၶႂ်ႈၸၢင်ႈၶႂ်ႈၸွႆႈၶဝ် မၼ်းပေႃးမဵၼ်တိုၼ်ႇ မၼ်းသွင်ယွၼ်း မၼ်းၶႅပ်းၼႃႇလူးၼေႃႈ သွင်ယွၼ်းယွၼ်းၼႆႉၼႃႇ ၸႂ်ၸိုၼ်ႈလီၼႃႇလူး ၼႆႉႁွႆးၶႂ်ႈပိုင်ႈဝႆႉ ၽႅဝ်မႃး ႁိူၺ်း ၼႆႉ ဝႃႈယၢင်ႇၶႃႈပေႃႈ ဢမ်ႇၸႂ်ႈလၢႆးဢႃႈ မႂ်းၵူၼ်းၸၢႆးၵေႃႈ လႆႈမိူဝ်းၼွၼ်းလူၺ်ႈမႂ်း။ မီးၽႂ်ၶႃႈပေႃႈ၊ မီးၽႂ်ၼႆ ဢမ်ႇၸႂ်ႈဝူၺ်း။ မၼ်းပဵၼ်သင်၊ မီးသင်ၶႃႈ။ မၼ်းၼၢဝ်ဢႃႈ။ ၼၢဝ်ၶႃႈ။ ၼၢဝ်ၼႃႇ မႂ်းပဵၼ်ၼႆဝူၺ်း။ တေဝႃႈ ႁိၼ်ၶူပ်းယုင်းၶူပ်းၵေႃႈ ၽၵ်းၵမ်ငိုၼ်းဝႃႈ ၽၵ်းၵမ်ၶမ်းဝႃႈ သုတ်းၵႅဝ်ႈသုတ်းသႅင်ဝႃႈ ၵႄႈၶႂ်ႈမိူင်းၵူၼ်း ၶႂ်ႈဝႃႈ ၵူၼ်းဢမ်ႇယၢမ်ႈမူၼ်ႈယၢမ်ႈၸိုဝ်ႈမႃးလႆႈ မိူဝ်ႈလဵဝ်ၼႆႉ မႃးၵၢဝ်ႇၵူၼ်းၸၢႆးၵေႃႈ လႆႈမႃးလၵ်ႉႁဵတ်းတွၼ်ႈၽိတ်း တႃႇသိုဝ်ႈသိုဝ်ႈၼေႃႈ။ ဢေႃႈ ဢႃႈ ၼႆႉ လုၵ်ႈယိင်းဢမ်ႇလႆႈတုမ်ႉလႆႈတိူဝ်ႉၽႂ်ၶႃႈ။ ၽႂ်ၵေႃႈဢမ်ႇမႃးလႆႈၵွတ်ႇၶေႃ ဢမ်ႇလႆႈမႃးၵွတ်ႇၶေႃငွၼ်းလူၺ်ႈ ဢမ်ႇလႆႈမႃးၵွတ်ႇၶေႃၼွၼ်းလူၺ်ႈ။ ဢၼ်ၼႆႉတႄႉ လုၵ်ႈယိင်းၵေႃႈ တိုၼ်းပဵၼ်ၼႆၵႂႃႇ လွႆးလွႆးၶႃႈယဝ်ႉ။ ပေႃးယႂ်ႇမႃးၵေႃႈ ပိူင်ႈမႃး မႃးၶႃႈယဝ်ႉ ပေႃႈ။ ၸႂ်ႈ ၼၼ်ႉမဵဝ်းဝိုတ်ႈ ဢဝ်တူၺ်းၼႃႈမႃးတႄႉ မိူၼ်ၵူၼ်းဢဝ်ၸဝ်ႈၽူဝ် 3 လိူၼ် 7 လိူၼ်ၼႆႉမႃး ပေႃးၵႃႈၼႆႉၼႆႉ မူႇ ၼႃႈသိုဝ်ႈသိုဝ်ႈ ပပ်ႉလႃႈသိုဝ်ႈတႄႉတႄႉ ၼင်ႇယူႇၼိူဝ်ၶေႃးယူႇတႂ်ႈ မိူဝ်ႈၽုၵ်ႈၼႆႉ ဝၼ်းတၢမ်ႇတၢႆမႃး မႃး ၼႃႈ ဝၼ်းတၢႆမႃး ၽၵ်းသွမ်းမႃးၵေႃႈ မီးဝႆႉဢႃႈ။ ဢေႃႈ တဵဝ်းယၢင်ႇႁဵတ်းၽၵ်းသွမ်းၶႃႈ ၽႃႈလူး ဢဝ်မႃးတၢႆၵိၼ်ၽၵ်း ဢဝ်ၽႃႈၼႆႉလႄႈ မိူဝ်းၵိၼ်ၼေႃႈ။ ဢေႃႈ ပဵၼ်ၶႃႈ ၵွႆးၵႃႈ ဢဝ်တၢႆၵေႃႈ မိူဝ်ႈၽုၵ်ႈၵေႃႈ ဢဝ်တၢႆၶႃႈလႃႈ ပေႃႈဢိူၺ်း။ ဢၼ်မိူဝ်ႈၼႆႉတႄႉ လုၵ်ႈယိင်းတွင်းပၢၼ်ႇ ပေႃႈၵွၼ်ႇၶႂ်ႈဢဝ် မိူဝ်ႈၼႆႉပႆႇဢဝ်တၢႆ မိူဝ်ႈၼႆႉႁဵတ်းပၢင်ၵုမ် မႄႈဢုပၼႃႇမၢတ်ႈၶွင်မိူင်းၼႆႉၵွၼ်ႇ။ ထုၵ်ႇလႆႈတၢႆ မိူဝ်ႈၽုၵ်ႈၵေႃႈ မႃးၵေႃႈ မိူဝ်း ဢူဝ်ႇၵႃႇၼႃႇ တေမႃး ၵူၼ်းၸၢႆးတင်းၼွၼ်းလူၺ်ႈမႃး လူႇလၢတ်ႈၼႃႇဝႃႈ ယၢႆးပိူၼ်ႈ ပေႃးမႃးၵေႃႈ မႃးတိုင်ႇပၢင်ႇဢၢႆႈၽၢၼ်းၼေႃႈ ဢဝ်ၽၢၼ်း ဢဝ်လုၵ်ႈမူးမႃးဢုပ်ႇၵၼ် ဢီႈၼွၼ်း ဢီႈၼွၼ်းၼၼ်ႉၼေႃႈ မၼ်းဢၢႆႈၽၢၼ်း ဢွၵ်ႇၶၢပ်ႈၵၢင်ဝၼ်းၵေႃႈမႆႈ ၸၢႆးဢိူၺ်း တေဝႃႈ မိူဝ်ႈၽုၵ်ႈၼႆႉ ဢၼ်ပေႃးဢမ်ႇၸွမ်းၼင်ႇသူပ်းၼင်ႇၵႂၢမ်း ပီႈၽၢၼ်းဝႃႈတႄႉ ဢီႈဢိူၺ်း ပေႃးၶဝ်တၢႆဢႃႈ ပိူၼ်ႈသမ်ႉတေသူႁဵတ်း ၽၵ်းႁဵတ်းလႄႈၵိၼ် ပွႆးမႃႇသႃႇဝႃႈသူ သူလဵဝ်ၼႆႉ တၢႆၸွမ်းၵၼ်ဢိူဝ်ႈ ပေႃးသူဢွၼ်ႁဝ်းပၢႆႈတႄႉ မိူဝ်ႈယၢမ်းၼၼ်ႉတႄႉ သူဝႃႈ ပႆႇဝႃႈတူဝ်ႁဝ်းလႄႈ တူဝ်သူၵူၺ်း ဝၢၼ်ႈလုၵ်ႈမိူင်းဝႃႈ ၵႂႃႇယူႇၼႂ်းသဵင်ႈသဵင်ႈ ပေႃးလႆႈ ပၢႆႈဝႆးၼႃႇ ဝႃႈၼႆလူး။ မိူဝ်ႈၽုၵ်ႈႁဝ်းၼၼ်ႉ ပၢႆႈဢိူဝ်ႈၼႆႉ လူဝ်ႇၵူမ်ႈ လူဝ်ႇၵူဝ်ၼၢင်း ၼၢင်းပီႈ ဢၼ်ႁဝ်းၵူဝ် ႁဝ်းၵူဝ်သုမ်ႇ ႁဝ်းၵေႃႈ မဵဝ်းလဵဝ်ၵူၺ်း ပေႃးသူႁဝ်း မႃးၵူဝ် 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 ဢေႃႈ ၸူမ်ဢဝ်ၵူၼ်းၼၼ်ႉၵေႃႈလႆႈ ၶမ်ႈမႃးၵမ်းၼႆႉ ပေႃးၶမ်ႈမႃး လိုၵ်ႉပႃးတၢၼ်ႇတၢၼ်ႇမႃးၼႆၵေႃႈ ပေႃးဢဝ်ၼၢင်းၵႂႃႇယူႇၼႂ်းၶၢပ်ႈၽၢၼ်းမၼ်းၼႆၵေႃႈ ၽၵ်းတူၼႆႉ ပိၵ်ႉဝႆႉၵူႈတီႈ ၸႅၼ်ႇၸႅၼ်ႇၼႆလႄႈ ပၢၵ်ႇႁူပတႅင်ႇဝႆႉ ပၢၵ်ႇႁူပတႅင်ႇ ယႅတ်ႉႁူပတႅင်ႇဢဝ် ၶႅၼ်ႇၵျႃႉ ပတႅင်ႇဢဝ် သပဵၼ်ႇပတႅင်ႇ မၼ်းပူပ်ႉပူပ်ႉ ဢီႈဢွၵ်ႇၵႂႃႇလႄႈ ပေႃးဝႅၼ်ႇတူၵ်းၵႂႃႇ ၶဝ်ႈၶိုၼ်းဢိုတ်းၵွႆးၼႆၼႃႇ သင်ၼႆၼေႃႈ မၼ်းၶႂ်ႈၵျႃႉဢိူဝ်ႈၵႂႃႇ ၽၵ်းဢွၵ်ႇၵႂႃႇ ပတႅင်ႇဢိုတ်းပလပ်ႉၼႆ ၶိုၼ်းၼႆႉ မႃး ၵႂႃႇ ဢၼ်ႁူႉလႆႈပဵင်း တင်းမိူဝ်ႈလႆႈပေႃးလႆႈပေႃးၵေႃႈႁူႉ ဢၼ်တၼ်းႁၼ်လႄႈ ၼေႃႈ ထူဝ်းလၢတ်ႈ တႃမီးမႃတူဝ် မႃၶိင်းမႃၸွမ်းၶဝ် ဝၵ်း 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 ၼၼ်ႉဝႃႈ မီးမႃတူဝ်တမ်းၶဝ်လႆႈ လႅၼ်ႈယဝ်ႉ ၵမ်းၼႆႉ လႅၼ်ႈယဝ်ႉဢႃႈ လႅၼ်ႈဝၢင်းဢႃႈ လႅၼ်ႈဝၢင်းၶဝ်ႈထိူၼ်ႇဝႆႉဢႃႈ ပိူၼ်ႈလႅၼ်ႈမႃးၶဝ်ႈထိူၼ်ႇၵႂႃႇၵမ်းၼႆႉ ၽၢၼ်းတူဝ် ႁၢမ်ႈလႅၼ်ႈမႃးႁူပ်ႉၸဝ်ႈဢႃႈ ၽၢၼ်းတူဝ် ဢူဝ်း ၼႆဝႃႈ ၽၢၼ်းတူဝ်မႃးတၵ်ႉဝႃႈၼႆ ဢလူဝ်း ၸဝ်ႈႁၢႆၵႂႃႇႁိုင်ၶႃႈ ၸဝ်ႈယူႇလႂ်ၼႆ ၵဝ်ယူႇ မႃးယူႇၼႂ်းၵူၼ်းၼႆဝႃႈ မႃးပဵၼ်လုၵ်ႈၽႂ်လၢၼ်ၽႂ်ၼႆဝႃႈ ၵဝ်ပဵၼ်လုၵ်ႈပဵၼ်လၢၼ်ၽၢၼ်းၼႂ်းထိူၼ်ႇၼႆႉ တႄႉ သူၽၢၼ်းၼင်ႇၵၼ် သူမႃးၸွႆႈၵဝ်ဢိတ်းလႃႈ ဢီႈႁိုဝ် မိူဝ်ႈၽုၵ်ႈၼႆႉ ၵူၼ်းၼႆႉၸွမ်းၶႆႈၵဝ်ယဝ်ႉ ဝႃႈယဝ်ႉ သူမႃးဢဝ်ႁွႆးၵဝ်ၼႆႉ ၸိူင်ႉဢိတ်းၼိုင်ႈ ၸႂ်ႈ သူၸွႆႈထႅမ်ၵဝ်ဢိတ်းလႃႈ ႁဝ်းၽၢၼ်းၼင်ႇၵၼ်ၼႆလႄႈမႆႈ ပေႃးၼၼ်ၵေႃႈ ဢၼ်ပဵၼ်ၽၢၼ်းတူဝ်ၼၼ်ႉ ၸွင်ႇၶၢမ်ႇၸွႆႈထႅမ်မၼ်းၸဝ်ႈမႆႈၼေႃႈ။ ၶၢမ်ႇၸွႆႈထႅမ်မၼ်းၸဝ်ႈဢေႃႈလႄႈ ၶႂၢင်ႉၽၢၼ်း တၵႃႇၽၢၼ်း ၼႂ်းတူၺ်း ၼႂ်းႁူၺ်ႈၼႂ်းလွႆၶဝ်ၼၼ်ႉမႆႈ။ ၸဝ်ႈၵႂႃႇတီႈလႂ်ၼႃႇၼႆဝႃႈ ၶႃႈတေႁွင်ႉလႆႈၼႆဝႃႈ ၼႆလႄႈ ႁွင်ႉၵေႃႈၵမ်းၼႆႉ မၼ်းၸဝ်ႈၵေႃႈ ဢၼ်ဝႃႈတင်းမီးဢၼ်ၼႆႉ ပၢႆႈဢဝ်ၼႃႇ ၽၢၼ်းတူဝ်ၼၼ်ႉၵေႃႈ ယဵင်ႇယဵင်ႇႁွင်ႉ ဝႃႈၵေႃႈ ၽၢၼ်းၸၵႃႇၽၢၼ်း ဝႃႈၵူႈၽၢႆႇၵူႈတၢင်း ၶဝ်မႆႈၵေႃႈမႃး မိူဝ်းမႃးၵေႃႈမႃး မိူဝ်းမႃး ပဵၼ်ႁွႆးၵၼ်လၢႆ ပဵၼ်ႁွႆးၵၼ်မူတ်းဢႃႈ။ ၵမ်ႈၽွင်ႈလူင်းႁူၺ်ႈ ၵမ်ႈၽွင်ႈၶိုၼ်ႈလွႆ ၵမ်ႈၽွင်ႈဢဝ်ၸွမ်းတပ်ႉ ၵမ်ႈၽွင်ႈသၢင်ႈႁူးႁၢင်ႈ ၵမ်ႈၽွင်ႈဢဝ်ၸွမ်းပႃႇသၢၵ်ႈ ၵမ်ႈၽွင်ႈဢဝ်ၸွမ်းပႃႇႁူၵ်း ၵမ်ႈၽွင်ႈပႃႇတူၵ်း ၵမ်ႈၽွင်ႈ ပဵၼ်ႁွႆးပဵၼ်သဵင်ဢဝ်ဝႆႉ ယဝ်ႉဢႃႈ။ ၵႃႈၶႆႈၵေႃႈ ႁိုဝ်ႁၼ်ယဝ်ႉၼေႃႈ။ မိူဝ်ႈလႅင်းမႃးဝႆႉ ၵဝ်ဢီႈ ၵဝ်ဢီႈ ႁဵတ်းပႅတ်ႈၼႃႇ ၵိၼ်ၽၢၼ်းမႂ်း မၼ်းၼမ်သၢင်ႈၵိၼ်ႁဝ်းလူင်ဢႃႈ ပဵၼ်လုၵ်ႈယိင်းႁဝ်းၵေႃႈလၢႆၵႂႃႇ ၶုၼ်ႁေႃၶမ်းမႃးၸဵမ်လမ်ၼၢဝ်လူး ၵႃႈဢီႈၽၵ်းတူၵပ်းလႂ်ၵေႃႈဢမ်ႇၵုၺ်ႇ ၵႃႈဢီႈၽၵ်းတူၵပ်းလႂ်ၵေႃႈဢမ်ႇၵုၺ်ႇ ၶွင်မၼ်းမီးႁၢင်ႈၼၼ်ႉဢေႃႈလူး ၽၵ်းတူသဝ်လဵဝ်ၼၼ်ႉၼႆႉ ပွၵ်ႈလႃႈၼႆဢေႃႈ ၵၢင်ဝၼ်းဝႃႈၸၢႆးၼမ်ၼၢဝ်ၼႃႇ တွင်းၶဝ် မႃးတွင်းၶဝ်လႄႈ ၽၢၼ်ႁၢႆ ယိင်းၸဝ်ႈႁေႃၶမ်းႁၢႆ ပေႃးလႆႈဝႃႈ ၼမ်ထူၼ်ႈဢဝ်ပႆ ၶၢဝ်ႇငၢဝ်းလႆႈ လိုဝ်းလင်ၼႃႇဢိူဝ်ႈ။ လုၵ်ႈယိင်းၸဝ်ႈႁေႃၶမ်း လူင်မိူင်းပႃႇရႃႇၼသီႇ ၼႃႈႁၼ်မႃး ပႃႇၽဝတီႇ လၵ်းၽၢၼ်ပၢႆႈ ႁဵတ်းၼႆၼေႃႈ။ ၸူဝ်ႈၸဝ်ႈၵွင်ၸဝ်ႈၵၢင်ႇၶဝ် လႄႈ ၼႆႉမႃးလႄႈ ၸဝ်ႈၵွင်ၸဝ်ႈၵၢင်ႇၶဝ် ၸိူဝ်းပိူၼ်ႈယိုဝ်းမႅၼ်ႈ ၸိူဝ်းယိုဝ်းတူႇလႅၼ်ႇလၢႆလၢႆၼၼ်ႉ ပေႃးၵိုတ်းတႄႉ ပေႃးတူႇၵိုတ်းတႄႉ ယိုဝ်း ပေႃးၵိုတ်းတႄႉ ၶိုၼ်းတေယိုဝ်း ၵူႈဝႅၼ်ႇမၼ်း ယိုဝ်းမၼ်းၼၼ်ႉ ၶဝ်ၵေႃႈၵႂႃႇတႄႉ ၽိူဝ်ႇၵႂႃႇၽႅဝ်တီႈ ၼႂ်းထိူၼ်ႇၶိူဝ်းၽိူဝ်ႇ မႆႉလူင်ဝႆႉၵေႃႈ ဢူဝ်း သပ်ႉပတႃး သပ်ႉပထေး ႁွႆးၽၢၼ်း လဵၵ်ႉမီးယႂ်ႇမီး ၶဝ်ၵေႃႈႁၢႆပႅတ်ႈၼႃႇ မႆႉလူင်ၸႃႉ ၶႂ်ႈၵၼ်လႄႈၼႃႇ တိူဝ်းၶႃႈ ၸဝ်ႈတိူဝ်းၶႃႈ ပေႃးၶႂ်ႈႁႃႁွႆးၽၢၼ်း တၢင်းဝၼ်းၵေႃႈ မၼ်းၸင်ႇၵၢင်ၼႂ်ၶႃႈၼႆႉ။ ၵႂႃႇၸီႉၵူႈၽၢႆႇၵူႈတၢင်းၶႃႈလူး။ မႃးၺႃးပီႈၺႃးၼွင်ႉၼႆႉၶႃႈလႄႈၼႆႉ မႃးၺႃးမူႇၺႃးၽုင် ၵမ်ႈၽွင်ႈလူး ၵမ်ႈၽွင်ႈၶိုၼ်ႈလွႆ ႁိုဝ်ၵႂႃႇတူႈလႂ်ၼႆႉ ဢၼ်လႂ်ပဵၼ် ၽြႃးၸဝ်ႈလဵဝ် ယင်းဢမ်ႇႁူႉၶႃႈလူး၊ ၽြႃးဢၼ်လၵ်ႉၼၢင်းပၢႆႈတူႈလႂ် ဢမ်ႇႁူႉၶႃႈလူးၼႆႉ၊ ဢမ်ႇႁူႉၶႃႈ ဢမ်ႇႁူႉၶႃႈ။ မၼ်းလႆႈဢဝ်ၶႃႈ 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 မၼ်းသႂ်ႇဢဝ်ၶႃႈ ၽြႃးတႄႉ မၼ်းသႂ်ႇဢဝ်ၶႃႈ မၼ်းဢွင်ႇဢဝ်ၶႃႈ လၵ်ႉၼၢင်းပၢႆႈမၼ်းငၢႆႈငၢႆႈ လၵ်ႉၼၢင်းပၢႆႈမၼ်းငၢႆႈငၢႆႈ ဢမ်ႇသႂ်ႇဢဝ်ၶႃႈ ဢမ်ႇသႂ်ႇဢဝ်ၶႃႈၼႆ။ ၽြႃးၼႆႉ မၼ်းသႂ်ႇ ၽြႃးၼႆႉ မၼ်းသႂ်ႇ တႄႉဝႃႈ ပေႃးၽႂ်ၵႂႃႇၺႃးၽြႃးၼႆႉ ပေႃးၵႃႈၶိုၼ်းမႃးတီႈမၼ်း လႆႈၵိၼ်ၼၼ်ႉၼေႃႈ။ ဢေႃႈ ၽၢၼ်ႇၵႅၼ်ႇ ပေႃးႁွင်ႉၵႅၼ်ႇၼႃႈၵေႃႈၵႅၼ်ႇ ၼႆ ၵွပ်ႈပိူဝ်ႈမၼ်းလၵ်ႉၼၢင်းပၢႆႈလႄႈ ၽြႃးၼႆႉမႃးၵဵတ်ႇၶႄပႅတ်ႈလႄႈ မၼ်းၵေႃႈ မၼ်းလႆႈၼၼ်ႉၼႃႇ မၼ်းၶဝ်ႈၵႂႃႇသွၵ်ႈႁၼ်တီႈလႄႈ ဢဝ်တိုၵ်ႉၸႂ်ၼႆႉ လႆႈပွၵ်ႈၶိုၼ်းမႃးပဵၼ်လၢႆလၢႆၼၼ်ႉ မၼ်းၸဝ်ႈၵေႃႈၵႂႃႇၵေႃႈမႆႈ ၵႂႃႇ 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 ဢဝ်ၽၢၼ်းသႂ်ႇၵုမ်မၼ်းၼႆႉ ၵႂႃႇဢဝ်ဢႃႈ ဢဝ်ၽၢၼ်းသႂ်ႇ ဢဝ်ၵူၼ်းသႂ်ႇ ဢဝ်ၽၢၼ်းသႂ်ႇ ဢဝ်ၵူၼ်းသႂ်ႇၵုမ်ၽၢၼ်းၼႃႇ ဢဝ်သႂ်ႇၼႂ်းၶၢင်ႈၽၢၼ်းမၼ်းၼႃႇ ၵႂႃႇၵေႃႈလႄႈ ပေႃးၵၢင်ၶမ်ႈမႃးၵၼ် ဢွၵ်ႇၼွၼ်း ၼွၼ်းၼႂ်းၶႃႈၽၢၼ်းၵေႃႈ ၼၢင်းၵေႃႈ ဢွၵ်ႇမႃးၼွၼ်းၼွၵ်ႈ ဢဝ်ၶႃႈၽၢၼ်းၶၢင်ႈသိူဝ် ၼွၼ်းၼိူဝ်ၼင်ၽၢၼ်းၶႃႈၼၼ်ႉၼႃႇ။ ၼွၼ်း ၼွၼ်း ယၵ်ႉတူၺ်းလဝ်ႈသႂ်လုၵ်ႈၸွၼ်ႇၶွၼ်းလႄႈ ၼမ်ၼႃႇ ၼႃႈၵေႃႈ ႁႅၼ်ၶိုၼ်ႈလၢဝ် ႁႅၼ်ၶိုၼ်ႈဢႃႇၵႃႇသ ၵွင်ၵၢင်ႇ တႄႉၼႃႇဝႃႈ သီၶျႃႇတႃႇ ယၵ်ႉတူၺ်းၵေႃႈ လၢဝ်မႃးပဵင်း မႃးပိူင် မႃးပဵင်းႁိုဝ်ၵၢင်မိူင်း ယဝ်ႉ ၼၢင်းၵေႃႈ ပျေႃႇၼႃႇသႃႇသိူဝ်ၵိၼ်ယဝ်ႉ လႆႈၵႂႃႇမွႆႈ ဢလွင်းဢွၼ်ႇၼိူဝ်ႉၼွင်မိုၼ်းႁိူဝ်ႉ သီၶျႃႇၼွၼ်းၵၼ်ၼႂ်းလွႆ ပျေႃႇ ပျေႃႇသႅင်ၼေႃႈ လႆႈႁူမ်ႈပွင်လွင်ၸဝ်ႈသီၶျႃႇ ၵၼ်ၼႂ်းပႃႇၵုင်းမႆႉသၢင်း ၵုင်းမႆႉသၢင်း ၵၼ်လမ်းမွႆ ဢၼ်တီႈၼွႆႉၼမ်ႉၼၢႆး ဢၼ်တီႈမွႆႈၼမ်ႉၼၢႆး ၼွႆႉဢွႆႈ ၼႄႇ ၵႂႃႇၼွၼ်းတီႈပႃႇႁူၵ်းပႃႇသၢဝ်း မွႆႈၵူႈၵူႈယုၵ်ႉ မၢင်ယၢင်ႇၵူၼ်းၵေႃႈ မႆႈၼွၼ်းၵျေႃႇၼႃႇ ၼၼ်ႉထိုင်ၶိုၼ်းလူင် မိူဝ်ႈလႅင်းမႃး ၶိုၼ်းၶဝ်ႈၶၢပ်ႈၽၢၼ်း ၵႂႃႇ ၼမ်ႉယၢမ်ႈပႆလူး ပေႃးၵႂႃႇၵႂႃႇ ပေႃးၶႂ်ႈပႆ ပႆတူၺ်း ပေႃးပီႈပဵင်းဢွၼ်ၵၼ်ပႆ ပေႃးၵုၼ်ႇၵွင်ဢွၼ်ယူႇၼႂ်းၶၢပ်ႈၽၢၼ်း ၼၢင်းဝႃႈ ၼၢင်းဢိူၺ်း ၼၢင်းၼႆဝႃႈ ႁႃးၵႂႃႇဢူႈႁဝ်းၼႆမႆႈ ႁဝ်းမီးဢူႈၼႆဝႃႈ ဢူႈပီႈႁဝ်းၶဝ်ပဵၼ်ၽႂ်ၶႃႈ ၵႂႃႇဝႃႈၶႃႈဢူႈၽၢၼ်းၵေႃႈ ၶႃႈဢမ်ႇၸႂ်ႈ ပေႃးပဵၼ်ယႃႈသႄးဢိူဝ်ႈၼႆမႆႈ ၶဝ်တွင်းတီႈယူႇၼႆ ဢွၼ်ၼၢင်းၵႂႃႇ ပတ်ႉမိူဝ်းၽႅဝ်တီႈယႃႈသႄးတႄႉၵမ်းၼႆႉ မိူဝ်းၽႅဝ်ယႃႈသႄး မၼ်းၵေႃႈလွၵ်ႇၶၢပ်ႈၽၢၼ်းမၼ်းၼႆႉ ၶၢပ်ႈတူဝ်မေးၶိုၼ်ႈမိူဝ်း မိူဝ်းပႆမႆႈ ပေႃးၼႃႇ ၵျွၼ်ႉတေႃႇၸႂ်ၶႂၢမ်းၸႃႉၼေႃႈ ယႃႈသႄးမိုၼ်းတႃတူၺ်း ပဵၼ်ၽႂ်ၼႆႉ ဢႃႈ။ ပဵၼ်လုၵ်ႈပေႃႈၶဝ်။ ၵေႃႈမီးလုၵ်ႈၵူၼ်းႁေ ပွၵ်ႈဢိူၺ်း၊ ၵေႃႈမီး ၵေႃႈဢမ်ႇမီး ပွၵ်ႈႁေ ၵေႃႈမီးလုၵ်ႈႁေၼႆ။ ပေႃးလႃႈ ပဵၼ်လုၵ်ႈၵေႃႈ ပဵၼ်ယိင်းႁႃႉ ၵူၼ်းၸၢႆးၼႆႉႁႃႉ။ ပဵၼ်ၶႃႈၵေႃႈ ၵေႃႉၸၢႆးၼႆႉၶႃႈဢေႃႈ။ ၵဝ်တတ်းမိူဝ်းႁၼ်မႄႈသူမိူဝ်ႈလႂ်လႃႇၼႆ။ ဢေႃႈ ဢၼ်ၼႆႉၶႃႈ မႃးၵိၼ်ၼမ်ႉ ယူႇပူၺ်ႇယႃႈသႄးၵေႃႈ ၸွၵ်းႁူႉလႆႈႁၼ်ၼႆႉ သမ်ႉၸပ်းတွင်ႉပႃးတူဝ်လႄႈ မၢၼ်ႇၶႃႈမႃး ဢသၢၵ်ႈၶႃႈၼႆႉ လႆႈ 18 လႄႈ ဢွၵ်ႇၶႃႈပဵၼ်ၵူၼ်းဢေႃႈၶႃႈ ၸႃႇတိပဵၼ်လုၵ်ႈၽၢၼ်ၶႃႈဢေႃႈ။ ၼႄလႆႈသၢၵ်ႈသေၼေႃႈႁႃႉ။ ၼႄလႆႈၶႃႈဢေႃႈ။ ၼႄတူၺ်း ဢွၵ်ႇမႃးသူ ၼႆႉၶႃႈ ၽၢၼ်ႁဝ်းၼႂ်းထူင် ဢွၵ်ႇမႃးၼႄ ၶိုၼ်းၶဝ်ႈၼႄ ပႆၼႄတူၺ်းလူး။ ၶိုၼ်းမႃးၶဝ်ႈၶၢပ်ႈ ပႆၼႄ ယႃႈသႄး ယုမ်ႉ။ ဢေႃႈ သင်ႇၶႃႇရတြႃး သင်ႇၶႃႇရတြႃး ယဝ်ႉၵေႃႈယဝ်ႉမႃး ပၢႆမီးလုၵ်ႈၽၢၼ်ဢွၼ်ႇ။ ဢေႃႈ ၵႂႃႇၵႂႃႇမႃး ၶိုၼ်းမီးၵူၼ်းၶိုၼ်း။ ၵူႈပဵၼ်ၵူၼ်းၵေႃႈ လုၵ်ႉၶိုၼ်းပဵၼ်ၵူၼ်းၶိုၼ်း၊ မႄႈပဵၼ်ၽၢၼ် ၵိူတ်ႇပဵၼ်ၽၢၼ်ဢွၼ်တၢင်း။ လေႃးၵသင်ႇၶႃႇရ ဢမ်ႇၵၢင်ႈသၢင်ႈလၢင်း ဢမ်ႇၸၢင်ႈၵၢင်ႈၸၢင်ႈသၢင်ႈ ပဵၼ်ၸိူင်ႉၼႆႁွႆး။ ဢေႃႈ လီယဝ်ႉ။ ဢဝ်မႃးလႂ်လႃႇ၊ မေးၼႆႉ ဢဝ်ၵေႃႉလႂ်မႃးလႃႇ။ ဢေႃႈ ဢဝ်မိူင်းပႃႇရႃႇၼသီႇမႃးၶႃႈ။ ၸိုဝ်ႈဝႃႈႁိုဝ်။ ၼၢင်းႁၢၼ်မႃႉ ပၽဝတီႇလီၶႃႈ။ ၸင်ႇလႆႈမေးလဝ်ႈၵဝ်တႄႉ လုၵ်ႈၵဝ်ၼႆႉမႃး ၸင်ႇပဵၼ်သင်ဢႃႈပေႃႈ၊ ထိုင်လႆႈပဵၼ်ပေႃႈပဵၼ်လုၵ်ႈၵၼ်ၵေႃႈ ၸူမ်းယဝ်ႉ။ ၶႂ်ႈလႆႈပိၺ်ႇၺႃႇၸိူင်ႉႁိုဝ်ၵေႃႈ လုၵ်ႈၸၢႆးသွၼ်ဢဝ်လႄႈပေႃႈ။ ပိၺ်ႇၺႃႇသရသ ၵႃႇထႃႇမၢၼ်ႇတၢတ်ႇ ၵတ်ႉၶွင်ဢွင်ႇယမ် သွၼ်ဢဝ်တီႈ ပေႃႈယႃႈသဵင်ႈ သဵင်ႈ သဵင်ႈ ၶႂ်ႈမူၼ်းဢဝ်မူၼ်းလႆႈ ၶႂ်ႈဝႃႈဝႃႈလႆႈ။ ၵမ်းၼႆႉ ၵႂႃႇသၼ်လဵၼ်ႈသၼ်လၢႆးၵၼ်ၼၼ်ႉ ၵႂႃႇႁဵတ်းၵႂႃႇသွၼ်ၵၼ်ၼၼ်ႉ မူတ်းဢႃႈ။ ၵမ်းၼႆႉ ပေႃးၸုၵ်းတႃႉ တႃႇႁူႉတႃႇလႃႉ ၵႂႃႇသွၼ်တီႈၸဝ်ႈသြႃႇယႃႈသဵင်ႈၼႃႇ ၵမ်းၼႆႉ ႁႃသွၼ်ယဝ်ႉ ဝႆႉၵၼ်ၼႆၼေႃႈ။ ၵႂႃႇသွၼ်တီႈယႃႈသီးၵေႃႈ ဝႆႉၼႆၵွၼ်ႇ လႆႈတၢင်းႁူႉၼႆယဝ်ႉလူး။ သမ်ႉမႃးၶႆႈ ၶုၼ်ႁေႃၶိူဝ်း ၶုၼ်ႁေႃၶမ်း ဝဵင်းရႃႇၸၵျူဝ်ႇ ရႃႇၸၵျူဝ်ႇ ပီႇသၼ်ႇၼေႇ မဵဝ်းမႃႇၼၵရ လိုမ်းသိင်ႇဝဵင်း ၸိုင်ႈၵွၼ်းၶေႃ လၵ်းထၢင်ႇမၢင်မႃး ယႃႇၸႃႇ ၸဝ်ႈၶႆႈၽႃႈတၢမ် ၼင်ႇဢွၵ်ႇၵၢင်ၼၼ်ႉ သိုင် ၸဝ်ႈထၢၼ်ႈပေႃးၵိုင်ႇ သဝ်းတၢင်းၼၼ်ႉႁေႃ သဝ်းၼင်ႇၼၼ်ႉႁေႃ ၵမ်းၼႆႉ ၶုၼ်ႁေႃၶမ်းလူင် မိူဝ်းရႃႇၸၵျူဝ်ႇ သမ်ႉမီးလုၵ်ႈမီးလၢင်း မေးမၼ်းၵေႃႈတၢႆ၊ မၼ်းၸဝ်ႈၵေႃႈ သၢၵ်ႈယႂ်ႇၼႃႇဢေႃႈ ပၢၵ်ႇပၢႆဢေႃႈ တၢႆပႅတ်ႈဢႃႈ။ ပေႃးဝႃႈတၢႆၵမ်းၼႆႉ မူႇမၢတ်ႈၽွင်းမိူင်းၶဝ် လႆႈႁီႇပႆႁဵတ်းၶုၼ်ႁေႃၵမ်းၼႆႉ ၶဝ်မၼ်းမီးၸိူဝ်ႉမီးၶိူဝ်း ၶိူဝ်းၶုၼ်ႁေႃၶမ်းၼႆႉ သုတ်းႁၢႆပၢႆးဝွတ်ႈပႅတ်ႈယဝ်ႉၼႃႇ။ မၼ်းမီးလုၵ်ႈလၢင်းႁင်းယဝ်ႉလူး၊ ၼႃႉၵေႃႈမီး ဢႃၵေႃႈမီးယဝ်ႉလႄႈ ၵမ်းၼႆႉ ၶုၼ်ႁေႃၶမ်းဢသၢၵ်ႈမၼ်းယၢဝ်းပေႃးတီႈၼႆႈလႄႈ ပိူၼ်ႈပဵၼ်ၶွင်မၼ်းတၢႆၵၼ်တင်းမူတ်းယဝ်ႉၼႃႇ။ မၼ်းၵေႃႈပဵၼ်ၶုၼ်တီႈတီႈလႄႈ မၼ်းၵေႃႈဢမ်ႇပၼ်ပိူၼ်ႈႁူႉ ပၼ်ၶုၼ်တႃၶုၼ် မၼ်းပၼ်ပိူၼ်ႈၼႆလႄႈ ဢဝ်ၶဝ်ၵေႃႈ ဢသၢၵ်ႈပဵၼ်မၼ်း ၼႃႉၵေႃႈ ဢမ်ႇပဵၼ်မၼ်း ၽြႃးၵေႃႈ ဢမ်ႇပဵၼ်မၼ်းလႄႈ မၼ်းၵေႃႈတၢႆလႄႈ မၼ်းပဵၼ်ၶုၼ် ဢသၢၵ်ႈပၢၵ်ႇပၢႆ မၼ်းၸင်ႇတၢႆ ပိူၼ်ႈတၢႆမႃး မီးၶုၼ်ဢႃႈမႆႈ ဢမၢတ်ႈၽွင်းမိူင်းၶဝ် သီႇပၢႆးႁီႇမႃးလႄႈ ၽြႃးၶႂ်ႈႁဵတ်းၶုၼ် ၽြႃးၶႂ်ႈႁဵတ်းၶုၼ် ၵႂႃႇၽွင်ႈၵူၼ်းမိူင်း သမ်ႉဝႃႈ ဢဝ်ၶုၼ်ဢမၢတ်ႈၶဝ်ႁဵတ်း တေတၢႆလူး မၼ်းၸဝ်ႈတၢႆ ပွင်တၢႆ မၼ်းလႆႈႁဵတ်းၶုၼ် ၵႂႃႇၽွင်ႈမႃး ပေႃးၵူၼ်းထဝ်ႈႁဵတ်းလႆႈၵဝ်ႈ ၵိၼ်ၼိူဝ်ႉလၢႆလၢႆ ၵမ်းပဵၼ်မူႇႁဝ်းၵႆႉႁၢႆသိင်ႇမူတ်း ၸႂ်ႈဝၼ်းၵူႈလၵ်းၵူၼ်းၸူၼ်ဢဝ်တီႈ မၼ်းလႆႈ ဢဝ်ၵူၼ်းၼုမ်ႇႁဵတ်း ၵူၼ်းၼုမ်ႇသမ်ႉမၼ်းပဵၼ် ၸႂ်ႁဝ်းၸႂ်ၵျၢမ်းဢႃႈလူင် ၵမ်းၼႆႉမႃး ယႃႇပေၼၼ်ႉလႃႈ ၵူၼ်းမိူင်းၵဝ် တိုၵ်ႉမႂ်း မႂ်းၸိူၵ်ႈၵဝ် ၵဝ်ၶႂ်ႈလႆႈမႂ်းႁဵတ်းၶုၼ် မႂ်းၶႂ်ႈလႆႈၵဝ်ႁဵတ်းၶုၼ် ၵမ်းၼႆႉ ၵူၼ်းၽၼ်းၼမ်ႁဵတ်းၽႂ် သမ်ႉမႃးၵမ်းၼႆႉ ၵူၼ်းၽၼ်းၼမ်ႁဵတ်းၽႂ် တေလႆႈပဵၼ်ၶုၼ်ၵႂႃႇဝႃႈ တႃႇမိူဝ်းၼႃႈ ဢဝ်တင်းၼမ်ဝႃႈ ၵိၼ်မဝ် သမ်ႉမႃးၵမ်းၼႆႉ ၽႂ်ၼမ်ပေႉ သမ်ႉမႃးၵမ်းၼႆႉ ၶုၼ်ႁႃယႂ်ႇၼႆႉ ၼမ်ႉၸွင်ႇတွင်း ၶုၼ်ႁႃလဵၵ်းၼႆႉ ၼမ်ႉလႅင်ၸွင်ႇ ၼမ်ႉလႅင်ၸွင်ႇႁွင်ႇ မၼ်းၼွင်ႉလႆႈ ၵမ်းၼႆႉ ၽႂ်ၵေႃႈႁၼ်ၶူၺ်းႁၼ်ၼူၺ်း ၵမ်းၼႆႉ ဢမၢတ်ႈသီႇပႃး ၵမ်းၼႆႉ ႁႃပဝ်ႇႁူပဝ်ႇတႃ လုၵ်ႈၽႂ်လၢၼ်မၼ်း ၵမ်းၼႆႉ ပီႈၽႂ်ၼွင်ႉမၼ်း ၶိူဝ်းၽႂ်ၸဝ်ႈမၼ်း ၵမ်းၼႆႉ ဢပဝ်ႇ ၵမ်းၼႆႉ ပေႃးဝႃႈ ဝၼ်းပိူၼ်ႈတွတ်ႈၸိုဝ်ႈပၼ်သဵင်မႃး ပေႃးၼႆတႄႉ ပိူၼ်ႈတေႁဵတ်းပဵတ်ႈလူင် သီႇလုၵ်ႈလႄႈ တွတ်ႈသီႇၼႃႈမိူင်း ၸိုဝ်ႈၽႂ်ၸိုဝ်ႈမၼ်း ႁပ်ႉၶၢမ်ႇၸိုဝ်ႈၽႂ် ႁပ်ႉၶၢမ်ႇၸိုဝ်ႈမၼ်းၼၼ်ႉ တေလႆႈသတွတ်ႈပၼ် ႁဝ်းၼႃႈ ႁဝ်း ၽႂ်လႆႈပဵၼ်ၵူၼ်းၵဝ် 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 ၽႂ်ၵေႃႈလႆႈပဵၼ်ၵူၼ်းၵဝ်လႆႈ ႁႃသေႃးႁႃၸီးလႄႈ ၵမ်းၼႆႉ ႁႃၵဵဝ်ႇၺႃႇၵၼ်ၼႃႇ ပိုၼ်ၽၢဝ်ႇၵၼ်ၼႃႇ ၵမ်းၼႆႉ ပဵၼ်ၵူၼ်းၵဝ်ၵူၼ်းမႂ်းၼႃႇ ၵမ်းၼႆႉ ၽီၸဝ်ႈၽိူၵ်ႇသီၶၢဝ်ၼႆႉ မႃးလေႃႉမႃးယထႃးဢေႃႈလႄႈ ပွႆႇၼႂ်းမိူင်းလႃႇၸၵျူဝ်ႇ ၵႂႃႇၶူပ်းတီႈၽႂ် ဢဝ်ႁဵတ်းႁွင်ႈၶမ်း ဢမ်ႇဝႃႈၵူၼ်းၼွၵ်ႈၵူၼ်းၼႂ်း ဢမ်ႇဝႃႈၵူၼ်းၼႂ်းၵူၼ်းၼွၵ်ႈ ၽႂ်ၵူႈသူႇထွၵ်ႈၵေႃႈ တေမႃးႁပ်ႉပႃးၶၢမ်ႇဢဝ် မၢင်ၵူၼ်းမီးၵူၼ်းၽၢၼ် တေလႆႈဢဝ်မႃးၵႂႃႇၶူပ်းဢဝ် ႁႃၵူႈသူႇဢဝ် ဢဝ်ၵူႈငဝ်းဝၢၼ်ႈမိူင်းဢဝ် ယႃႇပေႁိမ်ၶႂ်ႈႁိမ်ၵူၼ်းၵၼ် ပေႃးႁိမ်ၶႂ်ႈႁိမ်ၵူၼ်းၵၼ်လႄႈ တေတၢႆၽွင်ႈ တေၵိုတ်းၽွင်ႈဝႆႉ တေတၢႆၵမ်ႈၼမ် တေၵိုတ်းၵမ်ႈၵေႇဝႆႉ ယႃႇပေႁဵတ်း မိူင်းလႃႇၸၵျူဝ်ႇၼႆႉ ဝႃႈၼႆလႄႈ ပေႃးၽီမႃးၶႂၢင်ႉတေႃႇၵူၼ်းမိူင်း ဝႃႈယိၼ်း ယိၼ်းၵႂႃႇၵူႈၵေႃႉ ဢမၢတ်ႈၽွင်းမိူင်းၵေႃႈယိၼ်းၼႃႇ ၵူၼ်းမိူင်းလႆႈယိၼ်းဢဝ်ဝႆႉ ပေႃးၵူၼ်းမိူင်းလႆႈယိၼ်း ဢမၢတ်ႈၶဝ်ၼႆႉ ဢမ်ႇၸၢင်ႈၸူင်ႉၼႃႇ ဢမ်ႇၸၢင်ႈၸူင်ႉဢႃႈ ဢဝ်ၽီဝႃႈ ၽီဝႃႈ ၵေႃႈၶဝ်ႁဵတ်းၼၼ်ၼႆၵေႃႈမႆႈ ၵေႃႈမႃးႁဵတ်းလေႃႉမႃႉမႆႈ မႃးႁဵတ်းလေႃႉမႃႉ ဢဝ်မႃႉၸဵတ်းတူဝ်လၵ်း လူင်းၵႂႃႇၵေႃႈ ႁဵတ်းဢိင်တီႈယဵၼ်မႃႉ ၸိုင်ႈတွင်ႇတီႈလွႆလႅမ်ၵႂႃႇ ၵႂႃႇၶူပ်းတီႈၽႂ် ၶုၼ်ႁေႃၶမ်းၼၼ်ႉလႄႈ တၢင်ႇၶူဝ်း တၢင်ႇၶူဝ်းပႃႇတႃႇႁေႃ ဢၼ်ပဵၼ်ၶူဝ်းၸဝ်ႈၶူဝ်းၼၢင်းဢႃႈၼႃႇ တၢင်ႇၵႂႃႇၶဝ်ႁဵၼ်း မိူဝ်ႈယၢမ်းၶဝ်တႅၵ်ႇၵႂႃႇၸွမ်းလင် မႆႈၵႂႃႇ ၵႂႃႇၵူႈၵိဝ်ႇၵူႈၺႅၵ်ႈ ၵႂႃႇၵူႈတီႈၵူႈတၢင်း ဝၼ်းဝၼ်းၵမ်းၼႆႉ ယဝ်ႉ ထမ်ႇမလိၼ်ႇဝၢႆႇၵၢႆႇၸၢပ်ႈ ၸဝ်ႈၶုၼ်ၽၢၼ်းဢဝ်မိူဝ်ႈၵႆႈ ၶႃႈတေဢွၵ်ႇၵဵဝ်ႇယႂ်ႇသီႇမႃး တေယွၼ်းဢၶႂၢင်ႉ ဢေႃႈ ၶႃႈလုၵ်ႈဢွၵ်ႇၶဝ် တေမိူဝ်းမိူင်းၵူၼ်းၶိုၼ်းၶႃႈ ထုၵ်ႇလႆႈယူႇၼၼ်ႉၶႃႈ။ မိူဝ်ႈၸၢင်ႈဝႃႈႁိုဝ် ၸိုဝ်ႈသဵင်ၼၼ်ႉ လုၵ်ႈၸၢႆးၵဝ် ႁွင်ႉလႆႈဝႃႈ ၵီႇလႃႇဝႃႇသၼႃႇ လႆႈၸိုဝ်ႈၶိုၼ်းၼႆႉ တၢင်ႇယႂ်ႇသေ တၢင်ႇမၼ်းၸိုဝ်ႈဝႃႈ ၵီႇလႃႇဝႃႇသဝႃႈ ၸိုဝ်ႈမၼ်းၼႃႇ ၵီႇလႃႇဝႃႇသဝႃႈ လႆႈဢႃႈ လႆႈၸိုဝ်ႈ ၵီႇလႃႇဝႃႇသ ၵမ်းၼႆႉ ၸွင်ႇ ၶႃၵူဝ်မေး ယွင်ႈယၢင်း ယွင်ႈယၢင်း ယွင်ႈယၢင်းလူင်းၵႂႃႇ။ ပေႃးဝႃႈတၢင်းယၢပ်ႇၵေႃႈ ၶဝ်ႈၶၢပ်ႈၽၢၼ်း၊ ပေႃးတၢင်းယၢပ်ႇၼႆၵေႃႈ ပႆၸွမ်းၵၼ်။ ႁဵတ်းၼၼ် ၶမ်ႈလႂ်ၼွၼ်းၼၼ်ႉ ၶမ်ႈလႂ်ၼွၼ်းၼၼ်ႉ ၵႂႃႇတီႈၼၼ်ႈဝႆႉ မႃးၶဝ်ႈမိူင်းလႃႈၸၵျူဝ်ႇဢဝ်လူး။ ပေႃးၶဝ်ႈမိူင်းလႃႈၸၵျူဝ်ႇၵႂႃႇ ၶဝ်ၵေႃႈပွႆႇလႆႈယဵၼ်မႃး လႆႈလိူၼ်ပၢႆ 7 ဝၼ်းယဝ်ႉ ပႆႇၶုပ်းၵၼ်လႄႈ ပႆႇၶုပ်းတီႈၽႂ်။ ပေႃးၵၢင်ၼႂ်မႃး ႁဵတ်းၵၢၼ်ႁၢင်ႈ ၶဝ်ၵေႃႈႁႃၶိူင်ႈႁၢင်ႈၽၢင် ပႂ်ႉတၢင်းမႃးၵေႃႈ ၵမ်ႈၽွင်ႈဢဝ်ၵူၺ်ႈမႃးယွၵ်ႇဝႃႈ ၵမ်ႈၽွင်ႈဢဝ်ဢွႆႈမႃးယွၵ်ႇဝႃႈ ၵမ်ႈၽွင်ႈဢဝ်ၶဝ်ႈပိုၵ်ႇမႃးယွၵ်ႇဝႃႈ ၼႆၼႆႉ ၶိုၼ်းမႃးၶုပ်းတီႈၶဝ် ၵူၼ်းၼႂ်းမိူင်းၶဝ် မႃးၶုပ်းၵႂႃႇတႃႇမႃးတႃႇဝၢင်းဝၢင်းဝႃႈလႄႈ ထိုင်မႃးတႃႇဝၼ်းၼႆႉ ၵမ်းၼႆႉ ၶႃၵူဝ်မေးၵေႃႈ ၶဝ်ႈၵႂႃႇမႆႈ လႆႈယိၼ်းမႃး ၸဵတ်းတူင်ႇလူင်မႃးႁႃႉ လႄႈၵေႃႈ မႃးၶုပ်းၸႂ် ၶုပ်းၵႃႈၸိုဝ်ႈပႃႇၸိၼ်ၶႃႈၼၼ်ႉလႄႈ ၵေႃႈမႆႈဢဝ်ယၢင်ႇၼႆႉ ၼႆႉၵေႃႈမႆႈ ယၢင်ႇၼႆႉ မႃးၶုပ်းၵႃႈၼႆႉ ၵေႃႈမွင်ၵူၼ်းၼႆႉ လႆလူင်းမႃးယိုဝ်းယိုဝ်းလူး ၺႃးဢိူၺ်း ၺႃးၸဝ်ႈမၢၼ်ႈၶုၼ်လီဢိူၺ်း ၺႃးၸဝ်ႈထွတ်ႈၶုၼ်မျၢတ်ႈဢိူၺ်း မႆႈ ၺႃးၸဝ်ႈထွတ်ႈၶုၼ်မျၢတ်ႈဢႃႈ ၺႃးၸဝ်ႈမၢၼ်ႈၶုၼ်လီၼႃႇမႆႈ။ လႄႈ ပိူၼ်ႈမႃးထၢမ်ဝႃႈ ၸဝ်ႈၶဝ်ယူႇတီႈလႂ်ၵိၼ်တီႈလႂ် ပိူၼ်ႈႁၼ်ဝႃႈၼၼ်ၼေႃႈ။ ၸဝ်ႈၶဝ်လုၵ်ႉလႂ်မႃးၶႃႈၼႆ။ ၶဝ်ၵေႃႈလုၵ်ႉၼႂ်းမိူင်းဝၼ်းတႃႇတေႃႇတၢင်းမႃး မႃးၼႆၵေႃႈမႆႈ။ ၸဝ်ႈပဵၼ်ၸႃႇတိမဵဝ်းဢၼ်မဵဝ်းၼႆႉမဵဝ်းၼၼ်ႉ ပိူၼ်ႈႁတ်းမွၵ်ႇ ပိူၼ်ႈႁတ်းထၢမ် ၶဝ်ၵေႃႈမွၵ်ႇၵေႃႈ ၶဝ်ပဵၼ်မဵဝ်းၽၢၼ်ၼႆၵေႃႈ ဝၢင်းၵေႃႈ ပိူၼ်ႈၵေႃႈပၢင်းဢဝ်မိူဝ်း ပဵၼ်တီႈပဵၼ်ၸွမ်လူင် ၼႂ်းမိူင်းလႃႈၸၵျူဝ်ႇ လူဝ်ႇသင်ၵေႃႈ ၸဝ်ႈဝႃႈ ႁႃႈဝၢၼ်ႈၵူၼ်းမိူင်းၼႆႉ လင်ႁိူၼ်းၵူၼ်းၼႂ်းမိူင်းလႃႈၸၵျူဝ်ႇၼႆႉ တွင်ႈၶႄႉမၼ်းၵေႇၵေႃႈ မႃးၸဝ်ႈလႄႈ မီးၵႃႈႁိုဝ်ၼႆ 2 လၢၼ်ႉ 3 ပုၵ်ႉတီႇ 2 ပုၵ်ႉတီႇ 3 လၢၼ်ႉ 2 ပုၵ်ႉတီႇ 3,456,789 လင် ၼႂ်းမိူင်းလႃႈ လင်ႁိူၼ်းၶဝ် 2 ပုၵ်ႉတီႇ 3,456,789 လင် ၼေႃႈ လင်ႁိူၼ်းၵူၼ်း ၼမ်ၵိၼ်ၼမ်ဢေႃႈ။ ၵူၺ်းၵႃႈ ၵူၼ်းမီးပိင်ႇၺႃႇမီး ၼႂ်းမိူင်းၼၼ်ႉ လင်ႁိူၼ်းတႄႉၼမ် ၵူၼ်းတႄႉၼမ် ၵူၼ်းမီးပိင်ႇၺႃႇမီး ၵူၼ်းပႃႇႁုၵ်ႉသုၵ်ႉတႃႉမီး ၵူၼ်းၵတ်ႉၵူၼ်းၶႅၼ်ႇၼမ်မီး မီးၵူၼ်းၵႃႉယူဝ်းၶၢႆယူဝ်း ၵႃႉဝူဝ်းၶၢႆၵႂၢႆး ၵူၼ်းၸၢႆးၵေႃႈ ၵၢၼ်ၽႂ်ၵၢၼ်မၼ်း ယိင်းၵေႃႈ ၵၢၼ်ၽႂ်ၵၢၼ်မၼ်း ပေႃးဝၼ်းၵေႃႈ ႁဵတ်းၵၢၼ် ၶမ်ႈမႃးၵေႃႈၼွၼ်း လွင်ႈလိၵ်ႈလၢႆးပၢႆၵၢပ်ႈလႄႈ လွင်ႈပိင်ႇၺႃႇထရၵ်ႉထၼၼ်ႉ မီးၸိူဝ်ႉမဵဝ်း မိူင်းၼၼ်ႉ တေမိူဝ်ႈလႂ်မႃးလႂ် ပၢၼ်ၶုၼ်ႁေႃၶမ်း 10 ပၢၼ် 10 လၵ်းထၵ်း 3 လၵ်းထၵ်း ဢၼ်ပဵၼ်ၶုၼ်ၵေႃႈ ပဵၼ်ၶုၼ်တိၵ်းတိၵ်း ဢၼ်ပဵၼ်ၶႃႈၵေႃႈ ပဵၼ်ၶႃႈတိၵ်းတိၵ်း ၽွမ်ႉပုတ်ႈပႆ ၵႆႇပဵၼ်ၵႆႇ ပဵတ်းပဵၼ်ပဵတ်း ၸၢင်ႈႁဵတ်းႁိုဝ်ၼေႃႈ ႁဵတ်းၼၼ်ယူႇတိၵ်းတိၵ်းလႄႈ ၵၢပ်ႈမၼ်းပဵၼ်ၸိူင်ႉၼၼ်မႃး တေႃႈဝႃႈ ၽၢႆႇၶုၼ်ႁေႃၶမ်းၵေႃႈ သိုပ်ႇမႃးလႄႈ မီးၶုၼ်ႁေႃၶမ်းလႄႈ ဢမၢတ်ႈၶဝ်ဢၢင်ႈႁဵတ်းလႄႈ မိူင်းဢၵ်ႉသုၵ်ႉသၵ်ႉလႄႈ ၽီမႃးႁွင်ႉသူႇလႄႈၼႃႇ။ ၵေႃႈၽီမႃးႁွင်ႉသူႇယဝ်ႉၼႆၵေႃႈ ၸင်ႇလႆႈဢဝ်ၵီႇရႃႇဝႃႇသၼၼ်ႉ မႃးပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်ယဝ်ႉ။ ၵမ်းၼႆႉယူႇႁဵတ်းၼႆယဝ်ႉ ၼႆႉယဝ်ႉၶႅၵ်ႇၼႃႇၼေႃႈ ယဝ်ႉၶႅၵ်ႇၼႃႇယဝ်ႉ။ ၵမ်းၼႆႉ သမ်ႇမႃႇဝိၼ်ႇဝၢႆႇၵၢႆႇ ၸၢၵ်ႈထႅင်ႈပႆႇႁႅင်ႈလူးၵွၼ်ႇ တြႃးၸဝ်ႈငဝ်းႁူင် တေၼႄတၢင်းလင်လွႆးလွႆး ပေႃးပၢင်ႇလႅင်းၵူင်လႆႈၸႅင်ႈလူးၵွၼ်ႇ ၼႆႉ ၶိုၼ်းၼႄတၢင်းလင်ထႅင်ႈၵွၼ်ႇ။ ၶုၼ်လူင်ႁေႃၶမ်း ပႃႇရႃႇၼသီႇ ဝၢႆးဢၼ်ၶုၼ်ၽၢၼ်းလၵ်ႉဢဝ်လုၵ်ႈယိင်းမၼ်းၵႂႃႇ လုၵ်ႈယိင်းလၵ်ႉဢဝ်ၽၢၼ်းၵႂႃႇၼၼ်ႉ ၵဝ်လၵ်ႉမႂ်း မႂ်းလၵ်ႉၵဝ် ၽႂ်လၵ်ႉၽႂ်ၵေႃႈ ဢမ်ႇႁူႉလႄႈ ဢွၼ်ၵၼ်ပၢႆႈၼၼ်ႉ မၼ်းၸဝ်ႈလႆႈၸႂ်လမ်ၼႃႇ ၵွႆးၵႃႈ ဢမ်ႇၸႂ်ႈၵႆႁိူင်းပိူၼ်ႈ ၵေႃႈပဵၼ်လုၵ်ႈယိင်း ၶႂ်ႈပၼ်လိၵ်ႈမႃးႁိုဝ် ပၼ်လိၵ်ႈမႃး ထိုင်မၼ်းၼႃႇမႆႈ ထိုင်ပေႃႈၽႃႉၵႃႈမႄႈတေႃႇ မိူင်းလူင်ပႃႇရႃႇၼသီႇ တီႈၵီႈလွင်ႈတၢင်း ၶၼၢင်းတႅမ်ႈမႃး မီးပၼ်တၢၼ်ႇၼႆၶႃႈဢေႃႈ။ ပေႃးၼိုင်ႈ ၶၼၢင်းၶဝ် မႃးဢဝ်ပီႈၶုၼ်ၽၢၼ်းႁေ ဢူႈဝၢၼ်ႈပိူင်မိူင်းလူင် လႃႇၸၵ်းၸူဝ်ႈယူႇၶႃႈ။ ၵွႆးၵႃႈ တႃႇၶိုၼ်းမိူဝ်း တၢင်းဝၢၼ်ႈၼွင်မိူင်းလင်ၼႆႉတႄႉ ဢမ်ႇမီးဝၼ်းမၼ်းၶႃႈ ပေႃႈဢိူၺ်း။ ၵွႆးၵႃႈ ယွၼ်းၵၼ်ႇတေႃး ပေႃႈႁဝ်းၶႃႈယဝ်ႉ။ လုၵ်ႈယိင်း ယွၼ်းၼႃႈၶႂၢင်ႉ ၵတ်းယဵၼ်ၶျၢမ်းသႃႇၶႃႈ။ ၶႃႈလုၵ်ႈယိင်းၶဝ် မႃးပျေႃႇမူၼ်ႈယူႇ ၼႂ်းမိူင်းလူင်လႃႇၸၵျူဝ်ႇၼႆႉယဝ်ႉၶႃႈ။ မႃးပဵၼ်ၼၢင်းဢႅၵ်ႇၵႃႉမႄႈသီႇယူႇၶႃႈ။ ဢမ်ႇမႃးယူႇတႂ်ႈၵႂၢမ်း မႃးၼွမ်းတႂ်ႈပိူၼ်ႈၶႃႈ။ ၶႃႈလုၵ်ႈယိင်းၵေႃႈ လႆႈမႃးပိုတ်ႇၼႃႈမႄႈတႃသေလႄႈ ပိုင်ႈၼိူဝ်ၶႃႈဝႃႈၼိူဝ်တွင် ပိုင်ႈၼိူဝ်ၼွင်ဝႃႈၼိူဝ်ၼမ်ႉယူႇၶႃႈ။ ၵၢမ်ႇဢမ်ႇလဵၵ်ႉ မုၼ်ဢမ်ႇၼွႆႉၶႃႈ။ မၢၵ်ႇၸွႆႉပဵၼ်မၢၵ်ႇၸွႆႉယူႇၶႃႈ၊ ဢမ်ႇယဵၼ်းပဵၼ်မၢၵ်ႇၶႅၵ်ႇယူႇၶႃႈ ပေႃႈဢိူၺ်း ဝႃႈၼႆလႄႈ လႅပ်ႈလိၵ်ႈမႃးၸိူင်ႉၼႆၼေႃႈ။ ပေႃႈၶဝ်တႄႉ ၸႂ်လမ်ဝႆႉယူႇ၊ ၵွႆးၵႃႈ ဢမ်ႇၸႂ်ႈၵႆႁိူင်း လုၵ်ႈၶူၺ်လုၵ်ႈယိင်းမၼ်း။ ၵၢင်ၸႂ်တႄႉ ၶႂ်ႈၵၢပ်ႈၽတ်းၵေႃႉႁူဝ်လုၵ်ႈၶူၺ်လႄႈ ဢဝ်လုၵ်ႈယိင်းမႃးယူႇ။ ၵွႆးၵႃႈ ဢမ်ႇၸၢင်ႈႁဵတ်းၵေႃႈ ၵၢင်ၸႂ်တႄႉမီးယူႇ။ ယူဝ်း ၶဝ်ၶိုၼ်းမႃးဝိၼ်ႇဝၢႆႇၵႂႃႇၸပ်းၸူၼ် 500 ၸူၼ်လူင်ဢႃႈ။ ပေႃးၸူၼ်ယဝ်ႉၵေႃႈ ယူႇၼႂ်းလူင်၊ ၸူၼ်ၵူၼ်းမိူင်းၵေႃႈ ယူႇၼႂ်းလူင်၊ ၸူၼ်လူင် ၼမ်မီး 500။ မေးဢမ်ႇမီး ၵႂႃႇယူႇမိူင်းလႂ်မိူင်းၼၼ်ႉ ၵႂႃႇယူႇၵႃႈလႂ်ၵႃႈၼၼ်ႉ မီးမေး ၶဝ်ၼႆႉ ၶဝ်ပဵၼ်ၸူၼ် ၶဝ်မီးမေး ၸူၼ်လူင် ပေႃးဝႃႈၵႂႃႇၸူၼ်မိူင်းလႂ်ၵေႃႈ ယူႇ 3 လိူၼ်၊ ပေႃးယူႇ 3 လိူၼ်ယဝ်ႉ မႄႈယိင်းၼႆႉ ပေႃးဢဝ်ငိုၼ်းဢဝ်ၶမ်းၵေႃႈ လႆႈဢဝ်ပႃးမႄႈယိင်းၵႂႃႇပၼ်ၶဝ်ဢႃႈ။ ပေႃးဢမ်ႇဢဝ်ငိုၼ်းဢဝ်ၶမ်းၼႆႉ ဢမ်ႇဢဝ်မႄႈယိင်းၵႂႃႇပၼ်ၶဝ်ၵေႃႈ ၽၼ်းဢႃႈ။ တိုၼ်းၸူၼ်ဢဝ် ၸူၼ်မိုၼ်းၼႃႈမိုၼ်းတႃတႄႉတႄႉ မၼ်းၸႂ်ႈၸူၼ်လပ်းသိင်ႇ ၶိင်ႇၶပ်ႉၵၢင်ၶိုၼ်းၼႆႉ ၸူၼ်ဢဝ်ငိုၼ်းလၢႆၶမ်းလၢႆ မၼ်းၸႂ်ႈ တိုၼ်းဢဝ်ၸူၼ်ငိုၼ်းတႄႉၶမ်းတႄႉ ဢဝ်ပႃးလုၵ်ႈယိင်းပိူၼ်ႈၼၼ်ႉၼႃႇ။ 3 လိူၼ် ၵွႆးၵႃႈ ယူႇတႂ်ႈဝၢၼ်ႈ ဢဝ်ၵႂႃႇပၼ်ၶဝ်ၼႂ်းထိူၼ်ႇ။ ပေႃး 3 လိူၼ်ယဝ်ႉ သူင်ႇယိင်းပိူၼ်ႈၶိုၼ်း ငိုၼ်းၶမ်းၼႆႉ သူင်ႇၵိၼ်ယဝ်ႉ ၸၢႆႇယဝ်ႉ ဢဝ်ၵႂႃႇယဝ်ႉ။ လုၵ်ႈယိင်းပိူၼ်ႈၵေႃႈ သူင်ႇၶိုၼ်းလႆႈ ဢဝ်ၵႂႃႇ တႃႇၵၢင်လိူၼ်ၼၼ်ႉတႄႉ ဝႆႉၸႂ်လႃႈ တႃႇ 500 ယိင်းတႄႉ တေလႆႈၵႂႃႇပဵၼ်မေးၶဝ်ဢႃႈ။ ပေႃး 3 လိူၼ် သူင်ႇၶိုၼ်းဢႃႈ လုၵ်ႈယိင်းၼႆႉ ၶႂ်ႈၵႂႃႇၸွမ်းၶဝ်ၵေႃႈ မႃးၵႂႃႇ ပၼ်ၵႂႃႇၵမ်းလဵဝ်။ ဢမ်ႇလႆႈမီးယိင်းမႂ်ႇဝႃႈ ပေႃးဢဝ်ၵႂႃႇ လႅၼ်ႈၵဝ်ဢမ်ႇလီဝႃႈ ၶႂ်ႈလႅၼ်ႈမႂ်ႇ သီႇသီႇဝႃႈ 3 လိူၼ်ပုၼ်ႈၵေႃႈ ငၢႆႈၶဝ်ၼႆႉ ဢူဝ်း ယႃႇလႃႈ ၸူၼ်လူင် သြႃႇလူင်ၶဝ်ၼႆႉ ၵူၼ်းယႂ်ႇယႂ်ႇသုင်သုင် ဢႃး လူဝ်ႇၵျႃႉတႄႉ မၢၵ်ႇၵဝ်ႈၵေႃႈၼႃ သၼ်ၶႃၵေႃႈၵႅၼ်ႇ ပႆၵေႃႈၵႅၼ်ႇပႅၼ်ႈဝႆး မိူၼ်ၼင်ႇႁူၵ်းၾႆးဢႃႈ ပႆၵေႃႈယၢပ်ႇ ၾႆးမိူၼ်ယၢပ်ႇ ၽပ်ႉ ၵူၼ်းၼႃႇ တဵမ်သၢၵ်ႈတၢင်းၵႂႃႇ ဢႃးလူဝ်း လႅဝ်းတိုၼ်းမီးၵႃႈပဵၼ်ပွၵ်ႈ ၼဵပ်ႇယဝ်ႉလၢႆလၢႆ ၵိၼ်ၵိၼ်ႁဵတ်းႁွၼ်ႉႁွၼ်ႉ ဢူဝ်း ၸူၼ်ၵိၼ်ဝၢၼ်ႈၵိၼ်မိူင်းမႃးလၢႆလၢႆ မိူင်းလၢႆတိူင်းလၢႆယဝ်ႉဝႃႈ ယိပ်းၵိၼ်မိူင်းယဝ်ႉမိူင်း ဝၢၼ်ႈယဝ်ႉဝၢၼ်ႈ ဢိူင်ႇယဝ်ႉဢိူင်ႇ ၽႂ်ၶဵင်ႇၶဵင်ႇ ဢမ်ႇၶဵင်ႇလႆႈ ပေႃးၶဵင်ႇၵေႃႈ ၾႆးမႆႈဢႃႈ။ ၶဝ်တႄႉ ၵူၼ်းပႃးလႄႈ ပႃးလႅဝ်းလႄႈ ပႃးၵွင်ႈဢႃႈလူင်။ ၶဝ်တႄႉ ၸူၼ်ၵိၼ်ၼႆၵႂႃႇ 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 ၸူၼ်ၵိၼ်ၼႆၵႂႃႇ။ ပေႃးၶဝ်ၸူၼ်ၽႅဝ်ဝၢၼ်ႈၼႂ်းမိူင်းလႂ်ၵေႃႈ မိူၼ်ၼင်ႇလွႆၶူးလွႆၸူႇ ၶဝ်လူႇဝူဝ်းပၼ်ဝူဝ်း ၶဝ်လူႇၵႂၢႆးပၼ်ၵႂၢႆး ၶဝ်လူႇမူပၼ်မူ ၶဝ်လူႇၵူၼ်းၼုမ်ႇႁူၼုမ်ႇတႃပၼ် တိၵ်းတိၵ်း ပၼ်လႆႈ ၶႂ်ႈလႆႈငိုၼ်းပၼ်ငိုၼ်း ၶႂ်ႈလႆႈၶမ်းပၼ်ၶမ်း။ ပေႃး 3 လိူၼ်ယဝ်ႉၵေႃႈ ၵႂႃႇယဝ်ႉၵေႃႈယဝ်ႉ။ ပေႃးပႆႇလႆႈ 3 လိူၼ်ၵႂႃႇ 3 လိူၼ်ၶၢႆႉၼိုင်ႈမိူင်း 3 လိူၼ်ၶၢႆႉၼိုင်ႈမိူင်း ၵႂႃႇ ၸူၼ်ၼႆႉ ၸႃႉလႂ် ၽႃႉၽႃႇၵေႃႈဢမ်ႇၶဝ်ႈ ၽွၵ်ႈယဝ်ႈၵေႃႈဢမ်ႇပွင်ႇ တူၵ်းထွင်ႇၵေႃႈလွတ်ႈ ၸိူၵ်ႈၽွတ်ႈၵေႃႈၶၢတ်ႇ တႃမႅၼ်ႈၶမုၼ်းပၢတ်ႇ ၶႂ်ႈၽၼ်းၽၼ်း ၶႂ်ႈၽၼ်းၽၼ်း ပဵၼ်ႁိုဝ် တႃမႅၼ်ႈၶမုၼ်းပၢတ်ႇ တႃမၢတ်ႇၶမုၼ်းၸွၵ်း ၼွၵ်ႈၼႆႉၵေႃႈ တိုၼ်းတၢႆၶဝ်လႆႈ ၸိူင်ႉၼႆဢေႃႈ။ မႃးၸူၼ်မိူင်းပႃႇရႃႇၼသီႇၵေႃႈလႆႈ၊ မႃးၸူၼ်မိူင်းပႃႇရႃႇၼသီႇဢႃႈ။ တႅမ်ႈတီႈၶဝ်မႃးဢဝ်လူး၊ တႅမ်ႈတီႈၶဝ်မႃး ထိုင် ၼႆဝႃႈ ၼႂ်းတီႈၶဝ်ၼႆႉ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလူင် မိူင်းပႃႇရႃႇၼသီႇ ၸွမ်းၼင်ႇလွင်ႈတၢင်းႁဝ်း ၸူၼ်လူင် ၽူႈပဵၼ်ၸဝ်ႈ မႃးမီးယူႇ လူႇထိုင်လူင်ထဝ်ႈၵႃႈၼႆႉ လႅၼ်လိၼ်မႂ်းၼႆႉ ၶဝ်ႁၼ် ၸွမ်းၼင်ႇလွင်ႈတၢင်း မီးပႃႈတႂ်ႈလႆႈသေ ၵမ်းၼႃႈၼိုင်ႈ ႁဝ်းလႆႈဢဝ်မႃးပၼ် ၶဝ်ႈသၢၼ်ၸေႃး မွၵ်ႈသေ 25 ၸေႃး သွင် ငိုၼ်း ႁဝ်း 500 ၼႆႉ ႁိုဝ်လႆႈၵေႃႈ ႁႃႈႁၢပ်ႇ တင်းငိုၼ်းတင်းၶမ်း။ သၢမ် မေး မႄႈယိင်းႁၢင်ႈလီ ဢၼ်လဝ်းလဝ်း ဢၼ်ပိူၼ်ႈပႆႇၵဝ်းၼၼ်ႉ ဢသၢၵ်ႈ 14 တေႃႇ 16 ယႃႇပေလႆႈတူၵ်းတႂ်ႈပိူၼ်ႈမိုဝ်းပိူၼ်ႈ ဢဝ်မႃးပၼ်ႁဝ်းတႃႇ 500 ၵေႃႉ ဢဝ်မႃးဝႆးဝႆး ဝႃႈၼႆဝႃႈ ၸႅမ်လိၵ်ႈမႃး ၸဝ်ႈၶမ်းလႆႈႁၼ်ဢဝ်ဝႆႉ မႅၼ်ႈလႄႈ မႅၼ်ႈလႄႈ မႂ်းမႅၼ်ႈၼႆႉ ၸႅမ်လိၵ်ႈဢွၼ်ႇၵႂႃႇ ၼွင်ႉၶမ်း ၸႅမ်လိၵ်ႈၶႄႉၶႄႉ သူင်ႇၶိုၼ်းႁဝ်း ထိုင် တူဝ်လူင်တူဝ်ပဵၼ်ၸဝ်ႈ ၸဝ်ႈလူင်ၸဝ်ႈထိူၼ်ႇၶိူဝ်း ၸွမ်းၼင်ႇလွင်ႈတၢင်းသူၸဝ်ႈ တႅမ်ႈလိၵ်ႈမႃးတီႈၶႃႈ ၶဝ်ၵေႃႈႁပ်ႉၶၼ်ယဝ်ႉ။ ၶဝ်ႈမႃးၼႆၶႃႈ ယႃႇပေယူႇၼႂ်းထိူၼ်ႇ ယႃႇပေယူႇၼႂ်းလူင်ပႃႇမႆႉ ယႃႇပေယူႇၼႂ်းထိူၼ်ႇၼႂ်းၶိူဝ်း ၶဝ်ႈမႃးၶႃႈ ၶဝ်ႈမႃးၼႂ်းဝဵင်း။ ပေႃးဝႃႈၸဝ်ႈၶႃႈ ဝၢႆႇၼႃႈဢုပ်ႇၵၼ် ထုၵ်ႇပၼ်ၵေႃႈပၼ် ပၼ်ၼမ်ႁဵတ်းၼၼ်ႉ ယႃႇပေမႆႈၸႂ်ၵမ်းၶႃႈ။ မိူင်းပႃႇရႃႇၼသီႇ မုင်ႈမွင်းသူၸဝ်ႈ တီႈမိူဝ်ႈလႂ်ယဝ်ႉ မႆႈၵမ်းၶႃႈ။ ၶႂ်ႈလႆႈမႄး သူၸဝ်ႈယင်းဝႃႈ ၵေႃႉလဵဝ်ဢဝ် 3 လိူၼ် ၼိုင်ႈၶိုၼ်းႁဝ်းၶႃႈ လႆႈမႃးပၼ်သူၸဝ်ႈသၢမ်ၵေႃႉ မႃးၼႂ်းဝဵင်းၼႆႉၶႃႈ။ ၶဝ်ၵေႃႈၸူမ်းၼႃႇ လႆႈမီးၼႃႇ မႃးၵႂႃႇပုၼ်ႉၼႂ်းဝဵင်း ၶဝ်မႃး မႃးႁဵတ်းႁေႃႇတႄႇလႄႈ ႁွင်ႉႁွင်ႉမႃးၼႃႇ ယူႇ ၼိုင်ႈၶိုၼ်းသၢမ်ၵေႃႉ သၢမ်ၵေႃႉဢၢပ်ႈၵၼ်ၼႃႇ။ ပေႃးၸပ်းလႆႈ 3 လိူၼ်မႃးဢႃႈ ၶႃႈဝႆႉၶုၼ်ႁေႃၶမ်းၼႆႉ ဢႃၵူဝ်ယဝ်ႉၼႃႇ မႆႈဢႃၵူဝ်။ ဢိူဝ်ႈ ၸႂ်ႈၶႃႈ ၸဝ်ႈၵေႃႈပဵၼ်ၵေႇလူင် တူၼ်လူင် ႁႃတဝ်ပေႃးဝၢၼ်ႈ ႁႃတဝ်ပေႃးၸႄႈဝၢၼ်ႈၸႄႈမိူင်း 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ ဢၼ်ၶႃႈၸဝ်ႈၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉ ၸွႆႈထႅမ်ႁႂ်ႈၵမ်းၶႃႈ ၸွႆႈထႅမ်ႁႂ်ႈၵမ်းၶႃႈ။ ဢိူဝ်ႈ ၸွႆႈ ၸဝ်ႈၵဝ်ႇလူင် ၶဝ်လႆႈလူႇလီဢမ်ႇလႆႈ လူႇႁၢႆႉၵွႆး။ ပေႃးၸဝ်ႈၵဝ်ႇလူႇႁၢႆႉၸွႆႈလႆႈ ပေႃးၸဝ်ႈၵဝ်ႇလူႇလီလႄႈ ၶဝ်ဢမ်ႇမေႃၸွႆႈ ၶဝ်ဢမ်ႇယိပ်းမၢၵ်ႇၼၵ်း ယိပ်းၵွင်ႈဝႆႉ။ ၶဝ်လႆႈဢမ်ႇၸႂ်ႈသိၼ် ၶဝ်လႆႈဢမ်ႇၸႂ်ႈသိၼ်ႁႃႈ သိၼ် 10 ၶဝ်လႆႈပဵၼ်သိၼ် 10 သွင်ၶွၼ်ယုၵ်ႉမူတ်းဢႃႈ။ ပေႃးသိၼ်ႁႃႈ ပေႃးႁႅင်းၵွၼ်ႇ သွင်ၶွၼ်ပႄႉမူတ်းၶဝ်လႆႈ။ သိၼ်ႁႃႈလႆႈၵမ်ႇၽႃႇလဵဝ်ၵူၺ်း ၶဝ်ဝႃႈၼႆ။ ပေႃးသိၼ် 10 လႆႈသွင်ၶွၼ် ၵမ်ႇၸႂ်လူင်းမူတ်းယဝ်ႉဝႃႈ ၶဝ်လႆႈ ၵမ်သိၼ် 10 လႅဝ်းလႄႈ သိၼ်ႁႃႈတၢင်းပၢႆ သိၼ်ႁႃႈတၢင်းငဝ်ႈ ၼႆႉတၢၼ်းႁႂ်ႈယိုဝ်း လႅဝ်းလႄႈ ၼႆႉပဵၼ်သိၼ် 10 မူတ်းလႄႈၼေႃႈ။ ၶွင်ၶႂၢၼ်လူင်ၼၢဝ် ၵႆၶႂၢၼ်လူင်ယိူဝ်ႈ ၶွင်ၼွင်ႉလူင် ၼႆႉသိၼ် 10 ၵေႃႈ လူႇၸွႆႈၸႅၵ်ႇမၼ်းႁၢႆႉ ဢၼ်လီယႂ်ႇလႃႈ။ ဢေႃႈ တႄႉတႄႉမၼ်း ၼႂ်းဝၢၼ်ႈႁၢႆႉၶႃႈ ၶႃႈၶဝ်လူႇၼႆႉ ၸဝ်ႈလူင် လုၵ်ႈယိင်းၶဝ်ၶႃႈလႄႈ လုၵ်ႈၶူၺ်ၶဝ်ၶႃႈ လူႇၼႆႉ ပဵၼ်ၸႂ်သႃႇတိမဵဝ်းၵူၼ်း မိူဝ်ႈပဵၼ်ၶုၼ်ႁေႃၶမ်းယူႇမိူင်းလႃႈ ၸၵ်းၵျူဝ်းပီ ၵူၺ်းၵႃႈ ၵမ်းၼႆႉ လုၵ်ႈၶူၺ်ၶဝ်ၶႃႈၼၼ်ႉ ၶဝ်ၶႃႈၶႂ်ႈလႆႈၵွၵ်းႁူဝ်မၼ်း၊ လုၵ်ႈယိင်းၶဝ်ၶႃႈၼၼ်ႉ ၶဝ်ၶႃႈၶႂ်ႈလႆႈမႆႉၼႆႉ မႃးပေႃႉသွၼ်ၵႄႇမၼ်း။ ဢၼ်ၼႆႉ ၸဝ်ႈႁဵတ်းပၼ်ၵျေးၸူးလႆႈၶႃႈ။ လႆႈ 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 လႆႈၵမ်းလဵဝ် လႆႈမီး။ ဢေႃႈ ပေႃးလႆႈဝၼ်းၼႆႉ ၸွႆႈထႅမ်ႁႂ်ႈၵမ်းၶႃႈ။ ၵူၺ်းၵႃႈ ဢၢႆႈၽၢၼ်ၶဝ်ဢႃႈ ၸိုဝ်ႈတႄႉ သူၸဝ်ႈဢမ်ႇႁူႉၸၵ်းၵေႃႈ ၵူၺ်းၵႃႈ မၼ်းပဵၼ်ၵူၼ်းယဝ်ႉ မၼ်းပဵၼ်ၽၢၼ်ဢဝ်ၶႃႈၵေႃႈဢမ်ႇႁူႉ။ လုၵ်ႈယိင်းၶဝ်ၵေႃႈ တႅမ်ႈလိၵ်ႈမႃးၵေႃႈ တႅမ်ႈမႃးၽူႈသုၼ်ႇတူဝ်မၼ်းၵူၺ်း။ ဝႃႈဢဝ်ဢၢႆႈၽၢၼ်ႁဵတ်းၽူဝ်ၼႆၵူၺ်းၵေႃႈ မႃးပဵၼ်ၵူၼ်းယဝ်ႉ ပဵၼ်ၽၢၼ် မၼ်းဢမ်ႇဢဝ်ၶႃႈၵေႃႈ ၼႆ ၸဝ်ႈမိူဝ်းၵွၵ်းႁူဝ်မၼ်းမႃးဢေႈ။ လႄႈတူဝ်ဢီႇၼၢင်းမႃး ဢဝ်ၶႃႈၶွၼ်ႈႁႆႈ ၼႆႉ တူဝ်မႃး ၵႂႃႇ ၸူၼ် 500 တေမိူဝ်းၵေႃႈ ဢၢႆႈၶုၼ်ၽႃႉၼႃႇ ၵမ်းၼႆႉ မၢႆဢႃႈ မႃးၽႅဝ်လႅၼ်လိၼ်မိူင်းလႃႈ ၸူႇပီႇယဝ်ႉၼႃႇ တႅမ်ႈတီႈၶဝ်မိူဝ်းဢွၵ်ႇ ထိုင် ဢၢႆႈၶုၼ်ၽၢၼ် ၼင်ႈမိူင်းလူင်လႃႈ ၸၵ်းၸူႇ ဢၼ်ႁဝ်းလူႇၼႃႇ မိူဝ်ႈလဵဝ်ၼႆႉ ၶမ်း 5000 ယေး၊ ငိုၼ်း 5000 ယေး၊ သႅင် 5000 ယေး၊ မေး 50000 ၵေႃႉ။ ႁႂ်ႈတေႃႉမႃးပၼ် 7 ဝၼ်း ႁႂ်ႈလႆႈၶိုၼ်း။ ပေႃးဢမ်ႇလႆႈ ပေႃးၼႆၸိုင် မိူဝ်းၵွၵ်းႁူဝ်မႃး ၵမ်းလဵဝ်ယဝ်ႉ။ ၼမ်ၼၢဝ်လႄႈၼေႃႈ ၵေႃႈ ၸိူဝ်းၼႆႉ ပႆၶဝ်ယွၼ်းၵေႃႉ 500 ၵွႆးႁိုဝ်။ ၵေႃႉ 500 ၵွႆး သႂ်ႇလႆႈၼေႃႈ တင်းမိူင်းၼေႃႈ ပၼ်ၵူၼ်း 500 ၵွႆးလူး။ ၼိုင်ႈၵေႃႉ သမ်ႉယွၼ်း 500 ၵွႆး၊ 10 50 ပၢၵ်ႇ 500 ၵွႆး ဢိူဝ်ႈ လႃႈ ႁၢပ်ႇမၼ်း။ ၼႆၼေႃႈ ယွၼ်းပဵၼ် 5000 ယေးလႄႈ ႁေႃႈ ဢႃႈ ဢႃႈ လႃႈ ဝႆႉ မၼ်းၸဝ်ႈဝႃႈ ၵူၼ်းမိူင်းလႃႈ ၸႂ်ၵျူဝ်းလႆႈ ၶဝ်တေမီးဝိၸႅင်ႈၺၢၼ်ႇႁႃႉ မီး၊ ၶဝ်တေမီးတၢင်းၵူဝ် ၶဝ်တေမီးတၢင်းႁႆႈ ၶဝ်တေၸၢမ်းလူၺ်ႈၶဝ်၊ ၶဝ်တေမီးတၢင်းၵူဝ် တၢင်းႁႆႈ တၢင်းၵူဝ် တၢင်းၶီ တၢင်းလီ ပိၺ်ႇၺႃႇ ၶဝ်တေပဵၼ် ႁိုဝ် ၵူၼ်းမိူင်းလႃႈ ၸႂ်ၵျူဝ်းၼႆႉ ၵေႃႈဝႃႈ ၸိုင်ၸိုင် သထေးၶဝ် ၵူၼ်း မႃးၵူၼ်းမီးႁွင်ႈမိူင်း မႃးၽတ်းလိၵ်ႈလဵဝ်ၼႆႉၶွင် ဝႃႈ တေပၼ်ၼႃႇ ပၼ် ၼႆၶွင် ဢဝ်ထိုင်ၵူၼ်းမိူင်းဝႃႈ ပိူၼ်ႈမႃးယွၼ်းႁဝ်းၼႆႉ မဵဝ်းလႂ် 5000 ယေး မီး 50000 ၵေႃႉဝႃႈ သူတေႃႇပၼ် 7 ဝၼ်းၼႆယဝ်ႉဝႃႈ ၵေႇၸူၼ်လူင်ၵၼ်ၼႆႉ သတႃႇပူႇလီလင်ဝႆႉၼႆႉ ၶဝ်ၼႆႉ ၼင်ဢွၵ်ႇၵႃႈ တေထုၵ်ႇၵေႃႈၵႅၼ်ႇၼႆႉ ၶဝ်ၼႆႉ ၶႅၼ်ႇၵေႃႈၶႅၼ်ႇ ၵျႃႉၵေႃႈၵျႃႉၼႆႉ ၽၢပ်ႈၽၼ်းပဵၼ်ႁိုဝ် တႅဝ်းတႅင်းပဵၼ်ႁိုဝ် မိတ်ႈပတ်ႉပဵၼ်ႁိုဝ် ပေႃးလွင်ႈၵတ်ႉၵတ်ႉ ပဵၼ်မူတ်းယဝ်ႉၼႆႉ ၶဝ်ဝႃႈ လူဝ်ႇပၼ်ၼႆၶႃႈယဝ်ႉ၊ ပေႃးဢမ်ႇပၼ်ယဝ်ႉၶႃႈ၊ ပေႃးဢမ်ႇသၢၵ်ႈႁႂ်ႈယဝ်ႉၶႃႈ၊ ပေႃးဢမ်ႇပၼ်ႁႂ်ႈယဝ်ႉၶႃႈ။ ပီႈယိင်းၵေႃႈ တႅမ်ႈမႃး ထၢၵ်ႈ 14 တေႃႇ 15 ၵေႃႈလႆႈ ပၼ်မႃးမိူင်းႁဝ်းၼႆႉ ထၢၵ်ႈ 14 တေႃႇ 15 ၵေႃႈ ၼၼ်ႉၵေႃႈလႆႈၵႂႃႇ 50000 ၵေႃႉၼႆႉ လဵဝ်ပီႈယိင်းၽႂ်ၵေႃႈ လႆႈၶႂ်ႈပၼ် ၶဝ်ၵေႃႈၸႂ်ႈၵေႃႈမႆႈ ၶႂ်ႈပၼ်ၼႆႉ ၶႂ်ႈပၼ်ၶႃႈ ၶႃႈၵေႃႈၶႂ်ႈလႆႈၶႂ်ႈၸရၢင်း ၸႂ်ႈၵေႃႈပၼ်ၵေႃႈမႆႈယဝ်ႉ ၶဝ်ၵႂႃႇ 3 လိူၼ်ၵေႃႈ တၼ်းလူႉတၼ်းလႅဝ် ပဵင်းၶႃႈ ၶႃႈၵေႃႈ ဢေႃႈ ၵူၼ်းမိူင်းလႃႈ ၸႂ်ၸူဝ်ႈၼႆႉ ဢၵျွင်းမီးပိၺ်ႇၺႃႇၼေႃႈ ယွၼ်းၼႃႇၵေႃႈသူပၼ် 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 ၵႃႈၶႂ်ႈလႆႈၶႂ်ႈပဵၼ် ပိူၼ်ႈပေႃးၵႃႈမီးၵႃႈပၢႆ ပဵၼ်ၽၢၼ်ၸၼ်ႉၵၼ်ၼေႃႈ ထၢမ်လႆႈယင်ၶဝ်ဢႃႈ။ ႁဝ်းၶႃႈမီးႁႅင်းၵဵင်ႇၶဝ်ၶႃႈၸဝ်ႈ ပိူၼ်ႈၵတ်ႉၶႃႈလူးၸဝ်ႈ။ ၵႃးထူဝ်းပိူၼ်ႈဝႃႈမႃးၵေႃႈ ပိၺ်ႇၺႃႇပေႉႁႅင်းၶိုၼ်း ငိုၼ်းၶမ်းပေႉၶျူဝ်ႇမႃး လၵ်ႉၵွႆတႆႈတဵၼ်းၼႆႉ ၵႃႈပဵၼ်ၶႂ်ႈတႆႈၵႂႃႇမႃးၵေႃႈ ငိုၼ်းၶမ်းႁၢၵ်ႇဢိူဝ်ႈၼႆႁိုဝ်။ လိူဝ်သေၼၼ်ႉ ၵႃးပိၺ်ႇၺႃႇၼႆႉ ပေႃးပူၵ်းပွင်မႃး ငိုၼ်းၶမ်းၵႃႈပဵၼ် လွင်ႈတႄႉ ၵႃႈပဵၼ်ၶႂ်ႈႁၢႆႉ ၶႂ်ႈၸၢမ်းၵႂႃႇ လူဝ်ႇၶီႈ ပေႃးႁဝ်းၸဝ်ႈၶုၼ် ယင်းမီးယူႇ လူဝ်ႇၶီႈ လူဝ်ႇပၢၼ် လူဝ်ႇဝႅၵ်ႈ တၢႆမူတ်းယူႇဢဝ်ၼႃႇ။ မၼ်းၸဝ်ႈပႃးလဵဝ်ၵွႆး ဢမ်ႇပၼ်လႆႈ ႁဝ်းတင်းမိူင်းၼႆႉ သုမ်းသဵင်ႈယူႇ။ ၵွႆးဝႃႈ ဢၼ်ၵဝ်လူႇတီႈသူၼၼ်ႉတႄႉ ငိုၼ်းၼႆႉၵဝ်လူႇတိုၵ်းပဝ်ႇၵွႆး။ ဢေႃႈ ၵေႃႈတိုၵ်းပဝ်ႇတႄႉ သၢင်ႈလႆႈၶႃႈ ပၼ်လႆႈၶႃႈ။ ဢဝ်မႃးတိုၵ်းပဝ်ႇ ဢေႃႈ လၢႆလုၵ်ႈၶႃႈၸဝ်ႈ လၢႆမိုၼ်ႇလၢႆသႅၼ်ၶႃႈ။ တိုၵ်းလဵၵ်း တိုၵ်းလဵၵ်းလီလီၼႃၼႃ ဢဝ်မႃးၶၢမ်ႇ လူႇသႂ်ႇငိုၼ်း။ ဢေႃႈ ဢၼ်ၵႂၢင်ႈမၼ်း တၢင်းၵၢင်မၼ်း ႁႂ်ႈ 3 သွၵ်ႇၵေႃႈလီ တၢင်းယၢဝ်း 4 သွၵ်ႇပၢႆဢိတ်းဢိတ်း ဢဝ်မႃး။ တိုၵ်းၶဵဝ် 100၊ တိုၵ်းလမ် 100၊ တိုၵ်းလႅင် 100၊ တိုၵ်းသီၶွင်ႇ 100၊ တိုၵ်းဢယွင်ႇၸုင်ႇ 100။ ၵမ်းၼႆႉ 500 ပၢႆလုၵ်ႈ တေႃႇမႃး ႁႂ်ႈတၢၼ်ႇၵၼ်လီလီ။ ဢေႃႈ ဢူဝ်ႈ တိုၵ်းဢဝ်မႃးၶၢမ်ႇလၢႆလၢႆ ဢဝ်မႃးပၼ် ၶၢမ်ႇၶျၢင်း ပဵၼ်ၶျၢင်းဝႆႉလူး။ ပေႃးၸိူင်ႉၼႆ သူသူႇဢၼ်ၵႂႃႇႁဵတ်းတူဝ်မေႃႈ ၵႂႃႇႁဵတ်း ၵေႃႈတေမႆႈၵႃႈၸိူဝ်းၼႂ်းသူၼ်မွၵ်ႇလူး။ ၶိူင်ႈမီးယူႇ 50 ႁွင်ႈ ဝႃႈၵေႃႈဝႆႉ ၵႂႃႇႁဵတ်း ႁူဝ်တေပဵၼ်ၼႂ်းသူၼ်မွၵ်ႇ သူၼ်မွၵ်ႇၼႆႉ တင်းႁူဝ်တေၵႆၵၼ်ဝႆႉၵႃႈ တေမီးယူႇၵႂႃႇၼေႃႈ။ ပေႃးႁဝ်းဝႃႈ ၶုၼ်သၢမ်ၸႅင်ႈ ပေႃးၼႆ မွၵ်ႈတိုင်းၽႅၼ်ၼႆႉ မီးယူႇႁိုဝ်။ ၶႂ်ႈဝႆႉလူး ၶႂ်ႈႁူဝ်ဝႆႉလူး။ ၶဝ်ႈၽၵ်း ၸႄႈၸပ်းဝႆႉ ၼႂ်းႁူဝ်တေပုတ်ႉ မီးယိင်းတႄႉ ပႆဢဝ်ၵႂႃႇ တၢင်းၵိၼ်ၸီႉၸီႉၸုင်ၸုင် ၸဝ်ႈၶုၼ်ႁေႃၶမ်းဢၼ်ၼႆႉ တႅမ်ႈတီႈၵႂႃႇလူး ထိုင် ၵႄႇတူၼ်လူင်တူၼ်ပဵၼ်ၸဝ်ႈ ဢၼ်သူၸဝ်ႈၶႂ်ႈလႆႈၼၼ်ႉတႄႉ ယႃႇပေမႆႈၸႂ် မီးလႄႈ ႁဝ်းၶႂ်ႈၽွၵ်ႈၶႅၵ်ႇလႅၵ်ႇ ဝႆႉၵႃႈမဵဝ်း မႃးယူႇၼႂ်းထိူၼ်ႇၼႂ်းၶိူဝ်းလႄႈ တုၵ်ႉၵၼ်ယွၼ်းၵၼ်ၼႆႉ မၼ်းဢမ်ႇလီၶႃႈ။ ၵူႈပေႃးတေပၼ်ႁၼ်ၼႃႈတၼ်တႃၵၼ်ၼႆႉ ၸွမ်းၼင်ႇ ၸဝ်ႈၶုၼ်ၽၢၼ်းဝႃႈၼၼ်ဝႃႈၼၼ်ၵေႃႈ ဝႃႈသူၸဝ်ႈၶႂ်ႈလႆႈ ၵွၵ်းႁူဝ်မၼ်းၼႆႉၵေႃႈ တေၶၢမ်ႇတၢႆပၼ်သူၸဝ်ႈယူႇၶႃႈ၊ ယႃႇပေမႆႈၸႂ်ၶႃႈ။ ၵွႆးၵႃႈ ၶႂ်ႈလႆႈၵႂႃႇမႃးၵိၼ်ယူၼ်ႈၵိၼ်ပျေႃႇၵၼ်ၼႆႉ ၼႂ်းႁေႃတေႁဵတ်းၵႂႃႇ ၼႂ်းႁေႃတေႁဵတ်းၵႂႃႇ မီးၵေႃႈ ဢဝ်ၶႃႈတေဢဝ်ဝႆႉပၼ်သူၸဝ်ႈၵၼ်ၼၼ်ႉၼႃႇ။ ၵွႆးၵႃႈ ယႃႇပေမႆႈၸႂ်ၵမ်းၶႃႈ။ မိူဝ်ႈၽုၵ်ႈ ႁႂ်ႈသူၸဝ်ႈၶဝ်ႈမႃးၵူၼ်း 100 ဢၼ်ပဵၼ်ငဝ်ႈငႃႇၸႃႇတိ တူဝ်လူင်ၽူႈဢၼ်ႁူဝ်ထူဝ်းၼႃႇ ႁႂ်ႈၶဝ်ႈမႃးဢေႃႈၵမ်းၶႃႈ။ တႃႇၵူၼ်း 100 ပေႃးလီၽႅဝ်ၵေႃႈ မိူဝ်ႈပၢၵ်ႇဝႆႉ ပၢၵ်ႇပၢႆၵေႃႉဝႃႈ ၽုၵ်ႈၼႃႇ ၶဝ်တႄႉ မႃးပၢၵ်ႇပၢႆၵေႃႉဝႃႈၼၼ်။ ၶဝ်မီး 500 ပၢႆၵေႃႉ တင်းပီႈလူင်ၶဝ်လူး တပႄးမီး 500 လူး တီႈၼၼ်ႈ ၸူၼ် 500 ပႆလူး ငဝ်ႈၶဝ်ၸင်ႇမီးၵေႃႉ မႃး ၸဝ်ႈၶုၼ်ႁေႃၶမ်းၽၢၼ်းၶဝ်ၵႂႃႇ ၵွႆးၵႃႈ မၼ်းၸဝ်ႈႁဵတ်းၶူဝ်းဢယၢတ်ႈ ၶူဝ်းၵူၼ်းမိူင်းဢေႃႈ ၵႂႃႇၽႅဝ်ၵၼ်ၼၼ်ႉ ၶဝ်ၵေႃႈမႃးထၢမ်ႁႃ မႂ်း ဢၢႆႈၶုၼ်ၽၢၼ်းဢွၵ်ႇမႃး ၼေႃႈ တီႈၶႃႈၸဝ်ႈ ၶဝ်ပႆႇမႃးၶႃႈ။ ထၢမ်ၼႆႉ တူဝ်ငမ်းလဵဝ် မီးၵေႃႈလႃႈ မီးၵေႃႈၶေႃလီၶႃႈၼေႃႈ။ ၵေႃႈတေႁႅမ်ငၢႆႈဢႃႈ ဢၢႆႈၶုၼ်ၽၢၼ်းၼႆႉ ဢူဝ်း ငၢႆႈၶႃႈ။ ပဵင်းၶႃႈ လႆႈဝႆႉ ပေႃးငိုၼ်းၶမ်းၼႆႉ ပၼ်သူၸဝ်ႈလႅမ်ႈလွၵ်ႇလႄႈ ၵေႃႈ ဢူဝ်း ၶႃႈၶႃႈ သူၸဝ်ႈတႅမ်ႈဝႆႉ မၼ်းငၢႆႈငၢႆႈ ၽၢၼ်ၶႃႈလူး တူဝ်ၵႄႇၵူၼ်းမိူင်းငႄႈၶႃႈဢႃႈ။ ဢေႃႈ တႅမ်ႈပၼ်ၼၼ် ၵိၼ်ၵျေႃႇၶႃႈ ၵိၼ်ၵျေႃႇၶႃႈ ပႃးၼေႃႈ။ မိူဝ်ႈလႂ်ၸၵ်းၸူႇၼႆႉ ၶဝ်သမ်ႉႁဵတ်းလဝ်ႈဝၢၼ် လဝ်ႈၼႆႉဝၢၼ်ၼႃႇ ၼိုင်ႈၵိၼ်ၼိုင်ႈၸဵမ် ၼိုင်ႈၵိၼ်ၼိုင်ႈၸဵမ် ၼိုင်ႈၵိၼ်ၼိုင်ႈၸဵမ်။ ပေႃးပၼ်ၶဝ်ၵိၼ် ၵိၼ် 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 ၼိူဝ်ႉမူ ၼိူဝ်ႉၵႆႇ ၵိၼ်ၶႆႇၵႆႇ ၶႆႇပဵတ်း ဢၼ်ပိူၼ်ႈႁဵတ်းမႃး ၼိူဝ်ႉၵႆႇ ၼိူဝ်ႉမူ ၸႃႉၸႃႉယႃႉယႃႉ ၵိၼ် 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 မဝ်ယဝ်ႉ။ ၵူဝ်ၶဝ်မၵ်ႉလဝ်ႈ မီးယိင်းဢွၼ်ႇ မီးယိင်းဢိတ်း ဢႃႇထၢၵ်ႈ 14 သူတ်ႇ ဢီႈလၢႆလၢႆ တိုဝ်ႉႁၢင်ႈလီႁၢင်ႈလဝ်ႈ ၸဝ်ႈၶုၼ်ၽၢၼ်း သမ်ႉလိူၵ်ႈဢဝ်ၵႂႃႇ ပၢၵ်ႇပၢႆၵေႃႈ ႁိုဝ်ပၼ်ၶဝ်လီတႄႉ။ ပေႃးၶဝ် ပေႃးယိုၼ်ႈလိုဝ်ႈလဝ်ႈပၼ်ၶဝ် ၶဝ်သမ်ႉလႆႈလုၵ်ႉပႃးၶႅၼ်ပိူၼ်ႈ ပႃးမိုဝ်းပိူၼ်ႈ ဢဝ်ပႃးၵွၵ်းလဝ်ႈၵိၼ် လပ်းတႃဢႄႇ ဢႄႇၼႆႉၼႃႇ ၵိၼ်ၶႃႈ ၵိၼ်ၶႃႈ ပီႈၶုၼ်မိူင်းၵႆဢိူၺ်း။ ၼင်ႇႁိုဝ်တေ တေမိူဝ်းလႆႈ ၸဝ်ႈႁေႃဝႆႉၼၼ်ႉ တီႈမိူင်းႁဝ်းၼေႃႈ ၵိၼ်မဝ်းမဝ်းလႄႈ ပိၼ်ႇဢိူၺ်းယႃႇၼေႃႈ။ ႁဵတ်းၼႆလႄႈ မီးမိူဝ်ႈၼၼ်ႉၼေႃႈ။ ၵိၼ်ၶႃႈ ၵိၼ်ၶႃႈ ပီႈၼွင်ႉၵၢၼ်မိူင်းဝူၺ်းဢိူၺ်း ႁဵတ်းၼႆလူး။ ၵိၼ်တူၺ်း ဢၼ်ၼႆႉၵေႃႈဝၢၼ် ဢၼ်ၼႆႉၵေႃႈဝၢၼ် ပီႈၼွင်ႉၵၢၼ်ၶဝ်ဢိူၺ်း ႁဵတ်းၼႆလူး။ ဢၼ်ၼႆႉပဵၼ်ၶႆႇၸေႈၵိူဝ် ဢၼ်ၼႆႉပဵၼ်ၶႆႇလိပ်းလၢႆး ႁဵတ်းၼႆလူး။ ၶွင်သူတ်ႉၵိၼ် ပိုတ်ႇၵိၼ် ၵိၼ်မူတ်းလႄႈၶွင် ၸဝ်ႈၶုၼ်ႁေႃၶမ်းၽၢၼ်းၼႆႉ ပူႇၵျၢမ်ႇပူႇၸၢမ်ႇတႄႉ ပဵၼ်ႁိုဝ်ဝႆႉဢႃႈ။ ဢေႃႈ မဵဝ်းၽၢၼ်းၶႃႈ ၼႃႈပလိၵ်ႈၸိၵ်းၸွၵ်ႇ ဢၢႆႈႁူလိင်း ႁူငွၵ်းဢီႈငွၵ်းငႅၵ်း ဝႆႉသီႇသီႇၶႃႈ။ ဢိူဝ်ႈ မၼ်းၵေႃႈလႃႈ လီႁႅမ်ႁႂ်ႈဢေႃႈ။ ဢေႃႈ လီႁႅမ်လီၶႃႈၼေႃႈ။ ဢၢႆႈၽၢၼ်းၼႆႉ မႃး မႃး ၶုၼ်ၼႃႇမႃး မိူဝ်ႈလႃႈ ၸၢၵ်ႈၸူဝ်ႈၼႆႉလႄႈ ဢူႈၶဝ်လၢတ်ႈမႃး ဢဝ်ၸၢၵ်ႈၵေႃႈ ဢေႃႈ မိူဝ်ႈမီးၼၼ်ႉလႄႈ ဢဝ်မိူဝ်းပၼ် ဢူႈၶိုၼ်းၼႃႇ။ မီးယူႇၵႃႈၼၼ်ႉၼႃႇ မီးၵေႃႈ ၵႃႈမီးၵႃႈၼၼ်ႉ ဢလွင်း ဢၢႆႈၽၢၼ်းၼေႃႈ ၵေႃႈမီးၵႃႈၼၼ်ႉ မီးၵေႃႈ ၵႃႈမီးၼၼ်ႉ ပိူၼ်ႈၶႂ်ႈယၢတ်ႇမူတ်းလႄႈ ႁၢင်ႈလီၵေႃႈ လုၵ်ႈၵူၼ်းၼႆႉ လႃႈ ပီႈငၢၼ်းၼႆႉ လႃႈ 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 လႃႈ။ ဢႃႈ ၵိၼ်ၶႃႈ ၵိၼ်ၶႃႈ။ ၼၼ်ႉဢဝ်မႃး ၼၢင်းႁၼ်မႃးပပ်ႉ ၽႃႈဝတီႇ မၼ်းႁၢင်ႈလီၼႃႇ ၶွမ်ၼႃႇလူး။ ၶႃႈၵေႃႈ ႁဵတ်းဢဝ်ၼမ်ႉလဝ်ႈၼႆႉ ၶိုၼ်းဢဝ်ပၼ်ၶဝ်ၵိၼ်ၼႃႇ။ လႃႈ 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 ၼၼ်ႉၼႆႉ မၼ်းတၢင်း မၼ်းဢၼ်ၼၼ်ႉ လႆႈၵိၼ်မႃး လႃႈ လႃႈ လႃႈ။ ဢေႃႈ ၵိၼ်ၶႃႈ ၵိၼ်ၶႃႈ ပီႈမိူင်းၵႆၶဝ် ၵိၼ်ၶႃႈ ႁဵတ်းၼႆလူးၼေႃႈ။ ဝႃႈၵိၼ် ၵိၼ် ၵိၼ် ဝႃႈၼႃႇ မီးယိင်းၵေႃႈ ၵဝ်းဢွႆႇ ၵဝ်းဢွႆႇ ဝႃႈၼႃႇ ၵေႃႈမႃးလုၵ်ႉလႆႈဢႃႈလူး။ ဢမ်ႇလုၵ်ႉလႆႈ လဝ်ႈဝၢၼ်ၼႆႉ ပေႃးမၼ်းလႆႈမဝ်းလႄႈ ထၢင်ႇႁူႉတူဝ်ၼေႃႈ။ ပေႃးဢမ်ႇႁူႉတူဝ် လွင်ႈၶဵဝ်ႈၽႅပ်ႉသႃႇသေ ၵူၼ်းဢၼ်ၵႂႃႇမီးၵၼ်ၼၼ်ႉ မၼ်းၼမ်လူး ၵူၼ်းၶႆႈၶႃသၢင်ၼၼ်ႉ တေႃႇၵႄႈဝႆႉ 2-3 မိၼိတ်ႉ ဢဝ်မိူဝ်း ၼႆၼေႃႈ။ ဢဝ်မႃးႁႃႈ ဢဝ်မႃးတႃႇ 100 ပၢႆၵေႃႉ တေႃႇမႂ်း ဢဝ်ပႆၵိၼ်လူင်း ၸူၼ်ယႂ်ႇပုၼ်ႉၼႆႉ ဢဝ်ယဵတ်ႈတိုၵ်းပွင်သုင်ၶဝ်မႂ်း ဢၼ်ၼၼ်ႉပဵၼ်သီပွင်သုင်ၶဝ်မႂ်း မႂ်းယဵတ်ႈဢဝ်လႄႈၵေႃႈ ၸွတ်ႇသီၶၢဝ် ၸွတ်ႇယဵတ်ႈၸိူဝ်း ၽၢတ်ႇထွင်ႈပႅတ်ႈ တႅမ်ႈသဝ်ဝႆႉ သႅင်လူင် တႅမ်ႈဢမ်ႇလႄႈ သႅင်လူင် ၼႆၵေႃႈလဵဝ် သႅင်ၵိုင်ႇမိူင်းလူင် ၼႆၵေႃႈလဵဝ်။ ၸၢၼ်ႇမၢၼ်ႈတၢင်းၼႆႉ တေသႂ်ႇတိုၵ်းၶွင်ၶဵဝ်ၶဵဝ် သႂ်ႇတိုၵ်းၶွင်မူတ်း တင်းၵတ်ႉတင်းၶွင်ၶဝ် ၵွႆမႃးလႄႈ ၸိုင်ၸိုင် ႁဵတ်းၼႆမႃးလူး မႃးထႅင်ႈဝၼ်းၼိုင်ႈ တေယဝ်ႉၸိုင်ၸိုင် ယဝ်ႉလူး။ မိူဝ်ႈၽုၵ်ႈၽိတ်ႈမႃးထႅင်ႈ 100 မိူဝ်ႈမႃးၵိၼ်လဝ်ႈ မဝ်း ယဵတ်ႈတိုၵ်းၶဵဝ် မိူဝ်ႈၽုၵ်ႈပႃးမႃးထႅင်ႈ 100 ပေႃးၵိၼ်ယဝ်ႉ ယဵတ်ႈတိုၵ်းလႅင် မိူဝ်ႈၽုၵ်ႈပႃးမႃးထႅင်ႈ 100 ပေႃးၵိၼ်ယဝ်ႉ ယဵတ်ႈတိုၵ်းလမ် ၵွႆမူတ်းဢေႃႈၶႃႈမႃး ၵွႆတီႈလမ်ၼၼ်ႉသေဢေႃႈ ပဵၼ်သၢင်ႈ ပဵၼ်သၢင်ႈ ၸႃႉလႃႇမႄႈ သမ်ႉတႅမ်ႈႁႃႉလူးၵေႃႈမႄႈ ပေႃးတုမ်ႉသႂ် သူၺ်ႇတႄႉတႃႉ ႁဵတ်းၼႆၶႃႈ သူၺ်ႇတႄႉတႃႉ ႁဵတ်းၼႆၼႃႇ ၵေႃႈမႄႈ တိုၵ်ႉငိုၼ်း တိုၵ်ႉၶမ်း ႁဵတ်းၼႆၼႃႇ ၼႆႉ တိုၵ်ႉငိုၼ်းလႄႈၶမ်းလေႃးၵၼ်၊ ၼႆႉ တိုၵ်ႉသႅင်လႄႈၶမ်းလေႃးၵၼ်၊ ၼႆႉ တိုၵ်ႉငိုၼ်းလႄႈသႅင်လေႃးၵၼ် ႁဵတ်းၼႃႇ။ လဵဝ်ႁႂ်ႈပေႃးၸုင်ဝႆႉၵေႃႈ ၼႆႉတႄႉ ပဵၼ်ၸုၼ်လူင်တႄႉ ၶဝ်ၸုၼ်တႅမ်ႈဝႃႈ သႅင်ၵိုင်ႇမိူင်းၼႃႇ ၸဝ်ႈပရမႃႇတႄႉတႃႉၼၼ်ႉၼႃႇ ၶႅပ်းၼႆႉ တိုၵ်ႉၶႅပ်း လူဝ်ႇ ၶႂၢင်ႉမႃး ၶွင်မိူင်းၶဝ်မႃး ၵေႃႈမႄႈ သထေးၶဝ်မႃး ၶဝ်ဢၼ်ၼၼ်ႉၵေႃႈ ၽွမ်ႉႁူးလူင် ၸႂ်ႈတေႃႇၵႄႈၶဝ် ၸႂ်ႈၵူၼ်းၼႆႉ ႁဵတ်းဢၼ်သၢင်ႈၽွမ်ႉႁူးလူင် ၵူၼ်းၼႆႉႁဵတ်း ပွင်ၵူဝ်ဝႆႉ ၶဝ်ပႆၶီႈမူတ်း ၶဝ်ပႆႁူႉ ၵွႆးဢႃႈ ဢၼ်လွင်ႈလၢတ်ႈၼႄၶဝ်ၵေႃႈမႄႈ ၸူဝ်ႈလူင် 500 ပၢႆ ၸဝ်ႈလူင်ၼၼ်ႉ ပၢႆၶုၼ်ၶဝ်ၼၼ်ႉ မိူဝ်ႈလဵဝ်ၼႆႉ ဢွင်ႇယဝ်ႉ သႅမ်ႈယဝ်ႉ ဢွင်ႇပွႆးယဝ်ႉ။ ၵဝ်တေထၢမ်တူၺ်း ပိင်ႇၺႃႇဢမၢတ်ႈၶဝ်၊ ၵဝ်တေထၢမ်တူၺ်း ပိင်ႇၺႃႇသထေးၶဝ်၊ 500 ပၢႆ လုၵ်ႈၸိူၵ်ႈၼႆႉ သူတေၽင်လႂ်၊ ပူၼ်ႉမႃးၵူတ်ႇ ယႃႇႁႂ်ႈႁၼ်၊ သူတေတွတ်ႇတူၵ်းၼမ်ႉၸေးဢႃႈ၊ ပူၼ်ႉမႃးလမ်ႁႃပူႁႃပႃ ယႃႇႁႂ်ႈႁၼ်၊ ယႃႇႁႂ်ႈပၼ်သတၢင်းဢွၵ်ႇ။ ပူၼ်ႉမႃးႁႃၸူၼ် 500 ၵေႃႈ ယႃႇပေႁႅၼ်ၶိုၼ်း၊ ၸူၼ် 500 ပၢႆၵူၼ်း ပၢၼ်သႃႇလူင်ဢဝ်လူး၊ ပၢႆသႃႇလူင်ဢဝ်ၼႆႉ ၼႆလူး၊ ဢွင်ႇဢဝ်လူးၼႆႉ။ ၵဝ်ၽွင်ႈဝႃႈ တေပဵၼ်ဢႃႈ၊ တေပဵၼ်ဢၶီႈ တေပဵၼ်ဢၼ်ၵေႃႈမႆႈ ၸႃႉပဵၼ်ဢၶႃႈ ၵေႃႈပွၵ်ႈမိူဝ်းပွၵ်ႈပႆၶူဝ်ႁိူၼ်းႁဝ်းႁိုဝ်၊ ပိူၼ်ႈမႃးၵူတ်ႇႁိူၼ်းသူၼႆႁိုဝ်၊ ဢဝ်မိူဝ်းဝႆႉတႂ်ႈယဵၵ်ႈၶဝ်ႁိုဝ်၊ ပိူၼ်ႈသွၵ်ႈၶဝ်ၼႆႁိုဝ်၊ ၸၢင်ႈဝႆႉလႄႈ သမ်ႉၶီထႅင်ႈဢၼ်ၼႆႉ တိုၵ်ႉၶဝ်ႁႃႉ ဢဝ်တေႃႇပၼ်မၼ်းၸဝ်ႈ သႂ်ႇၵူၼ်းတၢႆမူတ်းဝႃႈ၊ တူဝ်ၼႆႉမႃးတၢႆသဵင်ႈဝႃႈ။ သမ်ႉၸႃႉႁဝ်းသိမ်းမႃးလႆႈ ႁဝ်းသိမ်းၵႃႈလႂ်၊ ၵေႃႈႁဝ်းဢဝ်ၶွင်ၾႆး ဢဝ်ၶွင်ၾႆး ပိူၼ်ႈမႃးၸႅတ်ႈၽေးတူၺ်းတီႈ ပိူၼ်ႈမႃးႁၼ် ပိူၼ်ႈမေႃထွမ်ႇသဵင် သမ်ႉဝႃႈၵေႃႈမႆႈ ဢလွင်းႁၢမ်ႈလွၵ်ႇတူဝ်တီႈလႂ်ၼေႃႈ၊ မၼ်းထွမ်ႇသဵင်ႁူႉ ၶဝ်တီႈ ၶီႇၸႂ်တီႈပႅတ်ႈဢဝ်ဝႆႉ ပေႃးသူၶီႇၸႂ်တီႈပႅတ်ႈ ၵဝ်တေႁၢမ်ဢွၵ်ႇၵွႆးၵဝ်လႆႈ ဢလွင်းဝႃႈ ၼႆႉ ၵဝ်တေႁၢမ်ဢွၵ်ႇၵွႆးၵဝ် ယႃႇမႆႈၸႂ် ၵွႆးၵေႃႈ ဢလွင်းတေႁၢမ်ဢွၵ်ႇၵွႆးမႃး မၼ်းဝႃႈတႄႉ မၼ်းတႅမ်ႈလီ တႅမ်ႈလီ ၶႅတ်ႉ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 ဢေႃႈ ၵမ်းၼႆႉ သုၵ်ႉမႃး ၸဝ်ႈၵူၼ်းၼႂ်းမိူင်း လၢႆၸၵျူဝ်ႇသွင်ၵေႃႉ မႃးဝႆႉ ဢဝ်လီမႃးပၼ် ၸဝ်ႈႁေႃၶမ်းမိူင်းပႃႇရႃႇၼသီႇ ထိုင် ၼႆဝႃႈ ၸဝ်ႈၶုၼ်ႁေႃၶမ်း တူဝ်လူင်ပဵၼ်ၸဝ်ႈမိူင်းပႃႇရႃႇၼသီႇ လွင်ႈတၢင်းဝိပႃႇတၼႆႉၼိုင်ႈ ႁဝ်းပူႇၵႄႇၸူၼ်လူင် 500 ပၢႆ ၸဝ်ႈၼိုင်ႈလႆႈ ပဵၼ်ဢၼ်မႃးဢုပ်ႉမိူင်းလူင်လႃႇၸၵျူဝ်ႇ ဢွင်ႇမျၢင်ႇထၢင်ႇသႃႇ သင်တီႈယဝ်ႉ။ ၵွႆးၵႃႈ ဢသုၼ်ႇဢႁၢႆး လၢပ်ႈၵေႃႈ ပိူၼ်ႈဢၢပ်ႈပၼ်ႁဝ်း ၼမ်ၼႃႇယဝ်ႉ။ ယေႇၵေႃႉလႄႈ ယေႇတိူၵ်ႈ ၵွႆးၵႃႈ ဢႃးၵူဝ်း တၢင်းၸွႆႈထႅမ် မိူင်းပႃႇရႃႇၼသီႇ ႁဝ်းလႆႈႁႃမႃး ၵူၼ်း 2000 မႆႉၵၢၼ်း 1000၊ ၸိူၵ်ႈ 1000၊ ႁဝ်းမႃးႁႃမႃးမိူဝ်းၵမ်း ႁႃမႃးၵူၼ်းႁႅင်းႁႅင်း ၵုမ်ႇပႄႉတိုၵ်းငိုၼ်းႁဝ်းလႆႈ။ ၶုၼ်ႁေႃၶမ်း တူပ်းတီႈတူဝ်မိူဝ်း ၵေႃႉၶူဝ် ဢၢႆႈၶူၺ်ၽၢၼ်းၵေႃႈ ႁဝ်းတေတႅပ်းဢဝ်မိူဝ်းယဝ်ႉ။ ၸူမ်းၼႃႇ ၵွင်ႉမႃးၵူၼ်းယႂ်ႇၵူၼ်းသူင်လူးၼႃႇ 2000 မႆႉၵၢၼ်းဢွၼ်ႇ ၶႅမ်ႉၶႅမ်ႉ ႁဵင်လႅမ် ၵမ်းၼႆႉ ၸိူၵ်ႈဢဝ်မႃး ႁဵင်ၶဵၼ် လၢပ်ႈဝၼ်းလမ်ၶိုၼ်းမိူဝ်း ပေႃးမိူဝ်းၽႅဝ်လႃႇၸၵျူဝ်ႇလႄႈ ၵေႃႈတႅမ်ႈတီႈၶဝ် မႃးၶႃႈ မႃးၶႃႈ ၵူၼ်းႁႃ ငိုၼ်းၶမ်းၸဝ်ႈၶုၼ်ႁဝ်း ၶဝ်မီးလႄႈၶႃႈၼႆႉ ပေႃးဢဝ်ၶဝ်မိူဝ်းမႃး ဢဝ်မိူဝ်းၽႅဝ်ထူပ်းငိုၼ်းထူပ်းၶမ်းၶဝ် ၸဝ်ႈၶုၼ်ၸူႇလူင်ၶဝ်တႄႉ ၶဝ်မီးၼႂ်းသူၼ်မွၵ်ႇ မီးၼႂ်းႁူဝ်ၸႄႈ ပႆႇမိူဝ်းဝႃႈ ၵူၺ်းၵႃႈ သူတိုၵ်ႉငိုၼ်းတိုၵ်ႉၶမ်းၼႆႉ မိူဝ်းဢွၼ်တၢင်းၼႆႉ လူးၵွၼ်ႇလႄႈ ၼႆႉတိုၵ်ႉသႅင်လူင်ၼႃႇ ဢဝ်မိူဝ်းဢွၼ်တၢင်းသဵင်ႈသဵင်ႈ တိုၵ်ႉငိုၼ်းတိုၵ်ႉၶမ်း ဢဝ်မိူဝ်းၸွမ်းလင် ၵွမ်ႉၽႅဝ်မိူင်းပႃႇရႃႇၼသီႇၼႆႉ သူယႃႇယႃႉ ယႃႇထူပ်းၼႃႇ လၢတ်ႈၵႂႃႇ တၢမ်ႇတၢႆ ပေႃးသုမ်းၸွမ်းတၢင်းၼႆႉ ယႃႇယႃႉ ၶႂ်ႈၸၢႆႇလႆႈလႄႈ သူယႃႇထူပ်း ၶႂ်ႈလႆႈၵေႃႈ သူမိူဝ်းယွၼ်းၵႂႃႇပုၼ်ႉ ပေႃးသူႁၢမ်ၼၵ်းၵေႃႈ ယွၼ်းၼမ်ၼႆႉၼေႃႈ ၵႃႈမၼ်း ၶဝ်ဝႃႈ ဢလူဝ်း ၸူႇလူင်လႆႈ လႆႈတႄႉမႂ်း လႆႈတႄႉမႂ်းၼႆဝႃႈၼေႃႈ၊ လႆႈတႄႉမႂ်း လႆႈငိုၼ်းလႆႈၶမ်းၼမ်ၼႃႇ ဝႃႈ ၼိုင်ႈတူဝ်လႆႈႁၢၼ်သီႇၵေႃႉ သီႇၵေႃႉ ၶွင် 500 တူၵ်း 2000။ ဢလူဝ်း မႃးၵွႆႈ မႃးၵွႆႈၼၵ်း ၵွႆႈမႃးၵွႆႈၼၵ်း ဢလူဝ်း ၸွင်ႇ ၸွင်ႇၸႅတ်ႈ ၵမ်ႈၽွင်ႈ သမ်ႉဝႃႈ သင်ၶမ်းယွတ်ႈၸေႇ ၸိုင်သွတ်ႇထေႃးၶႅပ်းဝႆႉ ဢဝ်ထုပ်ႉပႅတ်ႈၽွင်ႈ ၼၵ်းၼႃႇလူးၼႆႉ ပေႃးၵႃႈၵႃႈမီးတူဝ်ၼႆႉ ၵွႆႈမႃးၵွႆႈတူဝ် ဢလူဝ်း ၶဝ်ပႅတ်ႈတူဝ်ၵၼ်လႄႈ ၽူႈ ၶဝ်ၶႂ်ႈလႆႈၼႃႇၼေႃႈ။ ဢလူဝ်း ပေႃးၸမ်ၶျႃႉၵၼ်ၼႆ ၶျႃႉၵူႈလၵ်းၼႆႉ ၼိုင်ႈတူဝ်ၼႃႇ မီးယင်းတၢႆ။ ၶျႃႉပုၼ်ႉဝႃႈ ၶျႃႉပုၼ်ႉမိူၼ်ၵၼ်ၼႃႇ ၵၼ်ပုၼ်ႉတူဝ်ၵၼ်လႄႈ တူဝ်ဝၢင်းလႃး တူဝ်ၵၼ်လႄႈ ၵိၼ်ၶဝ်ႈၵိၼ်ၶဝ်ႈ ပေႃးဢမ်ႇပၼ်လႆႈ လႃႈ လႆႈၸိူင်ႉၼႆ ၶိူဝ်းယၢင်ႇပဵၼ်တၢႆမူႇမႃး ႁၢမ်လူင်းမႃးလႆႈ ႁၢမ်ပႆဢိုတ်း ပႆဢိုတ်း လူဝ်ႇပူၼ်ႉပီႈလူဝ်ႇမႃးယွပ်ႇလႄႈ လူဝ်ႇပူၼ်ႉသူပေႃးပေႃး ၵႄႈလူးၼႃႇမႃး ပႆ ပႃးၵေႃႉၸွမ်းလူင်လူင်းဝႃႈၼေႃႈ ပႃးၶႅပ်းပႆတၢႆလူင်ၼႆ ၵူၼ်းၼႃႇ တူၺ်းၼွမ်းၸပ်းဢႃႈ သဵင်ၵိုင်ႇၽိုင်ႈဝႃႈ ပိူၼ်ႈပၼ်မႃး မႃးတွႆႇသွင် တိုၵ်ႉ တိုၵ်ႉ မႂ်းတူၺ်းယဝ်ႉဢေႈ။ မႃးတွႆႇတိုၵ်ႉ တိုၵ်ႉ မႂ်းတူၺ်းယဝ်ႉၼႃႇ တွႆႇ တွႆႇ ထွမ်ႇသဵင် လူဝ်ႇ ၼႆဝႃႈ တိုၵ်ႉၶပ်ႉၸႂ်ၼႆႉ တိုၵ်ႉၶႂ်ႈတူၺ်းသေ ဢဝ်ၶႃမႃး ၵေႃႈတေမႃးယၢပ်ႇၸႃႉ လူဝ်ႇသဵင်ၵိုင်ႇမိူဝ်း မၼ်းၼႆႉၶႅမ်ႉယူႇၼေႃႈ မၼ်းတေပိၵ်ႉလႆႈၼေႃႈ တေပိၵ်ႉၵႃႈ သိၵူၼ်းၼႆႉ ၸိုင်ၶိုၼ်းၼွင်ႉ ၼႆၼႃႇဝႃႈ။ သဵင်ၼႅၼ်ႈၼႆ တိုၵ်ႉ ၵႂႃႇၸွမ်းၵေႃႈ တွႆႇယၢပ်ႇဝႃႈ သဵင်ၵိုင်ႇမိူင်းၶဝ် ၸႃႉၶဝ် ဢိတ်းၶႅၼ်းၼႆ ပိူၼ်ႈပေႃးႁူႉ တိုၵ်ႉ တိုၵ်ႉ ပႃး ၵႅပ်ႈပၼ်ၶႃယၢဝ်း ပေႃးတွႆႇ တိုၵ်ႉ လႄႈ လၢတ်ႈဢွၵ်ႇဝႆႉ လၢတ်ႈဢွၵ်ႇဝႆႉ သမ်ႉမႃးၵူၺ်း ၵူၺ်း ၸွႆႈယဵၼ်ၸိူင်ႉၶႅင်ၵွၼ်ႇ ၸဝ်ႈၾႆးၽဝ် ပေႃးၵူပ်ႉပဝ်ႇတူႈ ဝႃႈ ပေႃးယဵၼ်ၸိူင်ႉၼႆဢႃႈ ၵူၺ်းၼႃႇ ၵေႃႈလႄႈ ဢွၵ်ႇသဵင်ၵိုင်ႇမိူင်း ဢွၵ်ႇၵႂႃႇၵေႃႈ လုၵ်ႉ ၵူၺ်းလႄႈ မႃး သဵင်ၼႅၼ်ႈၸႃႉၵႃႈ ဝၢဝ်း ယဝ်ႉဝႆႉ ဢူဝ်း ဝႆႉယဝ်ႉ ဢႃးလူဝ်း သဵင်ၵိုင်ႇမိူင်း သဵင်ၵိုင်ႇမိူင်း ၵေႃႈႁူႉ ပဵၼ်ၸူၼ်လူင်ၼႆ တၢႆမႃးၼႆႉ ပဵၼ်ၸူၼ်လူင်ၵေႃႈလႄႈၼႆႉ ဢႃးလူဝ်း လူဝ်း လူဝ်း ႁႃး မၼ်းတွင်းငၢႆႈပိူၼ်ႈလူင် ၸူၼ်လူင်ၼႆႉ သွင်ႁိင်ႇဝႆႉသၢမ်လၢဝ် လူႉသီႇလိူၼ်ႁႃႈၵၢင်ဝၼ်းလူးၼႆႉ။ တႃႇသိၵ်ႈဝႃႈၼႆ တႃႇသိၵ်ႈလႆႈသွင်ႁိင်ႇဝႆႉသၢမ်လၢဝ်ဢႃႈ သီႇလိူၼ်ႁႃႈၵၢင်ဝၼ်းဝႃႈၼႆ တႅၵ်ႇလၢဝ်တေႃႇ ႁႃး ပိူၼ်ႈလႆႈႁဝ်း ႁႃး ၵႃႈလႆႈၵႆႉသႂ်ႇလၢဝ်ဝႆႉ လူႉလိူၼ် ထုၵ်ႇသႂ်ႇၼေႃႈ။ လႆႈသွင်ႁိင်ႇဝႆႉသၢမ်လၢဝ်ၼႆႉ သီႇလိူၼ်ႁႃႈၵၢင်ဝၼ်းၼႆႉ တေႃႇဝႃႈ ၵွႆလူးၼႆႉ ပဵၼ်ဢၼ်ၵူႈတိူၵ်ႈၼေႃႈ တွႆႇလူးၸိူဝ်းၼၼ်ႉ ၽုၺ်ႇတူၺ်းၸဝ်ႈတီႈဢွၵ်ႇၵႂၢမ်းလႆႈဢွၵ်ႇ တိူၵ်ႈၵေႃႈတၢႆသူႁႃမႆႈဢႃႈ တၢႆပိူၼ်ႈဢဝ်တၢႆ တွပ်ႇလႆႈပိူၼ်ႈၵူႈလႆႈၽင်မိူင်းပိူၼ်ႈ သူၵႂႃႇႁႃမႃးၶွင်ၸဝ်ႈ ၶႂ်ႈၸႂ်ႁၢင်ႈ ပိူၼ်ႈၵူၼ်းတၢႆၸွင်ႇပိူၼ်ႈမွၵ်ႇႁဝ်းၶႃႈ ၵူၼ်းႁဝ်းၶႃႈ သမ်ႉတၢပ်ႈမႃး တႄႉ ပၼ်ဢပျၢတ်ႈၵူၼ်းၵႂႃႇႁႃမႃးၵေႃႈလႆႈ ၸုမ်းလဵဝ်မႃးၵေႃႈလႆႈ ၵူၼ်းၼၼ်ႉ ၵူၼ်းၸူၼ်တၢႆ ၵူၼ်းၸူၼ်တၢႆမႃးၵေႃႈဝႃႈ ထၢမ်မႃးမိူင်းပိူၼ်ႈ ပိူၼ်ႈမႃး ၶဝ်ပိူၼ်ႈမႃး တႄႉဝႃႈ မီးၼႃႇ ဝၢင်း ဝၢင်းႁူဝ် ဝၢင်းႁူဝ် ဝၢင်းႁေႃၼႆႉ လဵဝ်ၶဝ်မႃး ပေႃးတူၺ်း မႄႈဢိူၺ်း ၵႂႃႇမႃးႁႃတၢႆဝႃႈ ၶဝ်လႄႈ ၶွင်ၸဝ်ႈ ၸႂ်ႉၵႂႃႇႁႃၽႂ်ယူႇ ၶဝ်တႅမ်ႈၼွင်ႉလိၵ်ႈၼွင်ႉ ၵေႃႈၵူၼ်းတၢႆၶမ်ပႃႈၶႃႈလႄႈ တိုၵ်ႉသဵင်တိုၵ်ႉငိုၼ်းတိုၵ်ႉၶႃႈ ၽူႈမၼ်းထုၵ်ႇၸွမ်းတၢင်းသူပၢင်ပႅတ်ႈႁေ ၶွင်ဝႃႈ ပေႃးဢမ်ႇၶႅင်ၵၼ် ႁူဝ်ယမ်ႉၶႂ်ႈလႆႈဝၢင်းဢွၼ်ႇၶႃႈ ဢိူဝ်ႈၸဝ်ႈ ဢမိၼ်ႇၼၵ်းၶႃႈ လူႇတီႈၶဝ်ၶႃႈ ၵူဝ်ထုၵ်ႇတၢႆၶဝ် ဢဝ်ဝႃႈ ၶဝ်ၸဝ်ႈလႄႈ မႃးဢဝ်ၼၼ်ႉၵႂႃႇလႆႈ ၽူႈဢီးမႄႈသူ ၶဝ်ပဵၼ်ဢဝ်ပႅတ်ႈ ဢီးမႄႈသူလႄႈ ဝႃႈလႆႈ ၶဝ်ၵေႃႈၸၢႆးလႄႈ တႅတ်ႈတိၵ်းတႅတ်ႈဢိတ်း ငိုၼ်းဢဝ်ၵၼ်ၼႃႇ ၸၢႆးႁႃၵၼ်မႃးၶိုၼ်းႁႃဝႃႈ ဢဝ်တၢၼ်ႇထွၵ်ႇ လုၵ်ႉၼမ်ႉမႃးထွၵ်ႇ တၢၼ်ႇၽဝ်ၾႆးၽဝ်မႆႈ သၢမ်ၵေႃႉၶိုၼ်ႈယဝ်ႉ ၼိုင်ႈၵေႃႉၵဝ်တိုၵ်ႉၼႆႉ မႂ်းသႂ်ႇၶဝ်ႈသၢၼ်ၼႆႉ တႃႇလၢပ်ႈၸဝ်ႈယင်းၵေႃႈ ၶွင်ႁႃမႃးသီႇၵေႃႉလႄႈ သၢမ်ၵေႃႉ ဢမ်ႇၸႂ်ႈႁိုဝ်ၼေႃႈ။ ပေႃးသၢမ်ၵေႃႉၼႆႉ မဝ်ၼႆၼေႃႈ လႆႈၸႂ်ႈႁိုဝ် တူဝ်ၵေႃႉၼႆႉ ပၼ်ငိုၼ်းၶဝ်လႆႈသၢမ်ၵေႃႉ ပၼ်ၵႃႈႁိုဝ်ၼႆၵေႃႈ ဢဝ်ၵိၼ်ၼမ်ႉၼႃႇ ဝႆႉသီႇၶၼ်ၼႆၵေႃႈ ၵေႃႉဢဝ်တိုၵ်းလႆႈပၼ်သၢမ်ၶၼ်ၼၼ်ႉၼႃႇ ပၼ်ၵေႃႉၼႆႉၶၼ် ၵေႃႉၼႆႉၶၼ် ၵေႃႉၼႆႉၶၼ် ၵေႃႉၼႆႉပဵၼ်ၵေႃႉသၢမ်ၼႆႉ တိုၵ်ႉၶႅၼ်းၵႂႃႇလူး တိုၵ်ႉဢဝ်မႃးၶၢမ်ႇၼႃႇလႄႈ ဢဝ် ၶဝ် ပႆသိုဝ်ႉတိုၵ်းငိုၼ်းၼေႃႈ ၶဝ်တႄႉ ၶၢမ်ႇၵေႃႈၶၢမ်ႇမႃး ႁႂ်ႈငိုၼ်းဢဝ်ပႆသိုဝ်ႉ ဢၼ်ဢဝ်တိုၵ်းလႆႈငိုၼ်းၶၼ်ၼၼ်ႉၼိုင်ႈၼႃႇ ၶၢမ်ႇမႃးမၼ်း တႄႉဝႃႈမၼ်းငၢႆႈၼေႃႈ ပေႃးဝႃႈလေႃးၵၼႆႉ ၵူၼ်းတၢႆၼႆႉ သမ်ႉသင်ၵေႃႈ ၵႃႈႁႃမၼ်းၼႆႉ တေမုၼ်ပဵၼ်ၼႆႉ တေၵႃႈလႆႈလႆႈၼေႃႈ တေၵႃႈလႆႈၸၢင်ႈၵၼ်ဢိတ်းဢိတ်းၼေႃႈ ပေႃးၸၢင်ႈဢိတ်းၵေႃႈ တိုၼ်းပႆႇလႆႈၼေႃႈ ၵျၢမ်းလေႃးၵၼႃႇ တေလႆႈၸၢင်ႈၵၼ် သမ်ႉသင်မုင်ႈ သမ်ႉသင်ပဵၼ်ၼေႃႈ သမ်ႉသင်ယႃႈလႅင် သမ်ႉသင်ဢိတ်းၼႆ လႆႈလႅၵ်ႈဝႃႈ ႁၢမ်ႈလၢႆလႆႈၼေႃႈ ၵေႃႈမႆႈ လႄႈ ယဝ်ႉယဝ်ႉ ၶႅၵ်ႇၼိုင်ႈၼေႃႈ ယဝ်ႉ ၶႅၵ်ႇၼိုင်ႈ ယဝ်ႉ ယဝ်ႉ ၸွၼ်လွင်ႈတၢႆပျေႃႇ ဢလွင်းၶုၼ်ၽၢၼ် ပေႉၽေးလူင်ယၢၼ်သူ ႁႃႈပၢၵ်ႇဢၢႆၸူၼ် တၢႆယဝ်ႉ တၢႆယဝ်ႉ လႆႈၽင်သီၵေႃႈ ပိုၼ်ႉတူဝ်ႈပိုၼ်ႉသဵင်ႈသဵင်ႈ မိူင်းၸဝ်ႈလႆႈပျေႃႇမူၼ်ႈသိူဝ်းယူႇ မၼ်းၵေႃႈ ပိုတ်ႇတၢင်းႁၢင်ႈလႅမ်တွၼ်း လၵ်းၼႆႉမၼ်းၵႄႇလိူဝ်တွၼ်းတႄႉ ၼႆႉ ပိၺ်ႇၺႃႇလႆႈၵျၢင်ႉၼေႃႈ ပိၺ်ႇၺႃႇလႆႈၵျၢင်ႉ ဢႃႇၵႃႇၵေႃႈပႄႉ ၶႃႇၵေႇၵေႃႈပႄႉ ဢႃႇၵႃႇမီးပိၺ်ႇၺႃႇ ပႄႉၵူၼ်းပိၺ်ႇၺႃႇလႆႈၼေႃႈ။ ဢႃႇၵႃႇၶႃႇၵေႇၼႆႉ မီးပိၺ်ႇၺႃႇၼႆႉ ပႄႉဢၼ်မီးပိၺ်ႇၺႃႇလႆႈ။ ဢၼ်မီးပိၺ်ႇၺႃႇၼၼ်ႉ ပိူၼ်ႈယွမ်းယွမ်းၵွမ်ႉ ယွမ်းယွမ်းၵွမ်ႉၵွမ်ႉ တေလႆႈယူႇ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ တႆးႁဝ်းၼႆႉ မၼ်းမီးပိၺ်ႇၺႃႇၼၼ်ႉၼႃႇ ဢႃႇၵႃႇၵေႃႈ တူၺ်းၶတ်းမႃး ယိုဝ်းမႃး တႅင်ႇမႃးၼႆၼၼ်ႉၼႃႇ ႁဵတ်းမေႃလႄႈ မႂ်းၸႂ်ႈလႆႈယင် ၵေႃႈတေဝႃႈ မီးပိၺ်ႇၺႃႇၼေႃႈ ၼႆႉၵေႃႈ တၢင်းမိူင်းၼႃႇ ပိၺ်ႇၺႃႇၼၼ်ႉ ၽယႃးတေၸွႆႈၵႂၢမ်းၶတ်းၸႂ်ၵျူဝ်းၵျႃး ဢဝ်သိုပ်ႇသိုပ်ႇမႃးၼႆၶႃႈၼေႃႈ။ ယဝ်ႉ ၵမ်းၼႆႉ ၶုၼ်လူင်ႁေႃၶမ်းမိူင်းပႃႇရႃႇၼသီႇ ၸႂ်လမ်ၼႃႇ ပႆပျေႃႇ ဝႃႈ ဢၢႆႈၽၢၼ်ၼႆႉ မၼ်းမီးပိၺ်ႇၺႃႇၸိူင်ႉႁိုဝ်။ ၸူၼ်လူင်ၼႆႉ ယင်းပၢႆဝႃႈ ၵႂႃႇမိူဝ်းတၢႆယွၼ်ႉမၼ်းဢူဝ်ႈ။ ပေႃးပဵၼ်ၼႆတႄႉ ၵဝ်တေပွႆႇပိၺ်ႇၺႃႇၵဝ်မိူဝ်း။ ၵူၼ်းၼႂ်းမိူင်းပႃႇရႃႇၼသီႇတႄႉ ပိၺ်ႇၺႃႇလီယူႇ။ ပေႃးဢဝ်မႃး ၵူၼ်းမီးပိၺ်ႇၺႃႇလီ လွတ်ႈလွတ်ႈ ၵမ်းၼႆႉ ပေႃးဢဝ်မႃး ၸိူဝ်းမီးပိၺ်ႇၺႃႇလီမႃး ဢဝ်မႃး ၶဝ်ၸၢင်ႈဢဝ်ၾႆးမႆႈမိူင်းလႃႇ ၸၵ်းၵျူဝ်း ၶဝ်ၼႆႉ ၶဝ်တေႁဵတ်းႁိုဝ် ဝႆႉလႃႈ လူလႆႈဢဝ်မႃးၶီႈၶၢင်ႈ ႁိူၼ်းၵျၢပ်ႈၵျၢပ်ႈ ၶျွၵ်ႉၵၼ်မႃးၶီႈၶၢင်ႈ ႁိူၼ်းၵျၢပ်ႈၵျၢပ်ႈ ၵေႃႈၶီႈၶၢင်ႈ ႁိူၼ်းၵျၢပ်ႈၵျၢပ်ႈမႃး ဢဝ်မႃးၽႅဝ်ၵူႈႁိူၼ်းၵူႈၼၼ်ႉမႃး လင်ႁိူၼ်းမိူင်းလႃႇ ၸၵ်းၵျူဝ်းၼႆႉ ထွင်ႇၸႃႉၵေႃႈႁူႉ ဢဝ်မႃးတူၺ်းသိုပ်ႇ ပုၺ်ႇလူဝ်ႇသမ်ႉႁူႉမႃး သွင်ၵုၵ်ႉတေႇ 3,450,000 6,789 လင် မႅင်းမူၼ်း ႁဵတ်းႁိုဝ် မိူဝ်ႈတူၵ်းႁိူၼ်း သၢမ်တူဝ် ႁိူၼ်းတူၵ်းႁိူၼ်း သၢမ်တူဝ် သၢမ်တူဝ် ဢဝ်ႁဵတ်းမႅင်းမူၼ်းမိူဝ်း ႁိူဝ်ႈပဵၼ်မႅင်းမူၼ်းၾႆး ပေႃးပေႃႉတၢႆလႆႈ တေလႆႈမႆႈဝၢၼ်ႈမႆႈမိူင်း သမ်ႉၼႆမႆႈ ၸုၵ်းၶီႈၶၢင်ႈ ႁဵတ်းပဵၼ်မႅင်းမူၼ်းမိူဝ်းၵေႃႈ မိူင်းပႃႇရႃႇၼသီႇၼႆႉ မိူဝ်းႁိူၼ်းသၢမ်တူဝ် သၢမ်တူဝ် ၸီးၵူႈႁိူၼ်း ဢၼ်လိူဝ်ပိူၼ်ႈမီးတီႈႁေႃၶမ်း မီးၸဵတ်းတူဝ် မႅင်းမူၼ်းၼႆႉ မိူဝ်းတွမ်ၶေႃႈတွမ်ၽႄႈတႄႉ မႅင်းမူၼ်းၵေႃႈလိူင်ႇၼႃႇ ဢၼ်လိူင်ႇဢၼ်လႄႈ မႅင်းမူၼ်းၾႆးၼႆႉ သမ်ႉတႆႇၶူးလင်ၸဝ်ႈၶုၼ်ႁေႃၶမ်းၽၢၼ်မႃး လွင်ႈၽၢၼ်ၼၼ်ႉ မိူဝ်းတႆႇၵႃႈၸိူဝ်းၼႆႉၼႆႉ တုၼ်ႇတႆႇၵႃႈၸိူဝ်းၼႆႉ သမ်ႉယိၼ်းသဵင်ဝႃႈ ဢေႃႈ မိူင်းပႃႇရႃႇၼသီႇၼႆႉ ယင်းပႆႇၵူဝ်ၼႃႇၼႆႉ ႁဝ်းပေႃးသုတ်းတၢႆဢႃႈ ၶဝ်ယင်းပွႆႇမႅင်းမူၼ်းၾႆးမႃး ၽႅဝ်မိူင်းႁဝ်းဢေႈ ၶဝ်ဢဝ်တၢႆမႅင်းမူၼ်းၼႆႉ ၾႆးမႆႈဝၢၼ်ႈမႆႈမိူင်းၼႆႉ မႃးဢဝ်မႅင်းမူၼ်းၾႆးၼႆႉ မႃးပီႇတၢမ် ၸဝ်ႈၵေႃႈမီးၼႂ်းၸႂ် မီးၼႂ်းမိုဝ်းလူးၼေႃႈ ယၵ်ႉတူၺ်းၼႂ်းမိုဝ်း ဢူႈႁူႉၼႃႇ သိတ်ႉထွမ်ႇသဵင် ဢူႈႁူႉၼႃႇမႆႈ မၼ်းၸဝ်ႈႁွင်ႉဢမၢတ်ႈမႃး ၶီႈဢမၢတ်ႈၶဝ် ႁေး ၼေႃႈ တီႈၶႃႈၸဝ်ႈၼႆဝႃႈ ၵႃႈၸႂ်ႉၵူႈၵၢင်ႉၶဝ် သူင်ႇၵႂၢမ်းယူႇလူး တႃႇဝႃႈ မိူဝ်ႈၼႆႉၵႂႃႇ ယႃႇပေပၼ်ပိူၼ်ႈ ယႃႇပေပၼ်ၵၼ် ပေႃးမႅင်းမူၼ်း ပေႃးမႅင်းမူၼ်းလႆႈ ၸဝ်ႈၶုၼ်ႁေႃၶမ်း ၽႃႉမီးၵျူဝ်ႇမႅင်းမူၼ်း ပေႃးမႅင်းမူၼ်းတၢႆ မိူၼ်ၼင်ႇၸဝ်ႈႁေႃၶမ်းတၢႆ ဝၼ်းၼႆႉၵမ်းလဵဝ် ၸဝ်ႈမီးၵျူဝ်ႇမႅင်းမူၼ်းမိူဝ်ႈၼႆႉ ၵႆႉမႅင်းမူၼ်းၼႆႉ တေလႆႈပၼ်တွၼ်ႈသၢၵ်ႈၵႂႃႇ ၼႆႉတေႃႇပၼ်ၼႃႈၶၢင်ႈၶိုၼ်းပေႃးၼၼ်ႉ ၼၼ်ႉမႆႈ ၵေႃႈပူႇၵၢင်ႉၶဝ်ၵေႃႈ ပေႃးၶီႈဢမၢတ်ႈၶဝ်လၢတ်ႈ ၶဝ်ၵေႃႈၵႂႃႇသွမ်ႇလႄႈဝႆႉၼေႃႈ ထွမ်ႇဢိူၺ်း ၵႃႈပဵၼ်ႁႅင်း ၵႃႈပဵၼ်ႁိူၼ်းၵူၼ်း ၵႃႈမႅင်းမူၼ်းယႃႇႁႅမ် ၽယႃးယၢမ်းတၢမ်ႇတၢႆ ၸဝ်ႈႁေႃၶမ်းမီးၵျူဝ်ႇမႅင်းမူၼ်း ဢမ်ႇလႆႈ ၼႆလႄႈ ၶဝ်ၵေႃႈၽယႃးယၢမ်းမႅင်းမူၼ်း တွမ်ၵၼ်လႄႈ တွမ်ဢဝ်တႄႉ ၵေႃႈပႆၶုၼ်ႁေႃၶမ်းမႆႈ ၸွင်ႇ ၽွင်းဢဝ်ဢမၢတ်ႈမႃး ၶဝ်လႆႈယွၼ်းၼမ်ႉဢွႆႈ ၶဝ်လႆႈယွၼ်းၼမ်ႉဢွႆႈမႃး တီႈၵႄႇႁိူၼ်းၸိတ်ႉ ၼေႃႈ ပေႃးလႆႈၵေႃႈ ပိူၼ်ႈသူၼ်ၼႂ်းၼမ်ႉဢွႆႈ မိူဝ်ႈသၢင်ႈၵႆႇႁေႃႁိူၼ်းၸိတ်ႉဝႆႉ ၼမ်ႉဢွႆႈၼႆႉ တေမႃးၵူႈႁိူၼ်း ၶႃႈၼႆႉ ယဝ်ႉမီးၵေႃႈ တေမႃးသႂ်ႇႁိူၼ်းၸိတ်ႉဢႃႈ ႁိူၼ်းၶႅပ်ႈၶႅပ်ႈ ပဵၼ်ၼႆ ၵေႃႈသႂ်ႇ တၢမ်ႇတၢႆမႃးၼႆၵေႃႈ ၼႆၵေႃႈ မႃးသႂ်ႇ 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 ၼႂ်းႁိူၼ်းၶႅပ်ႈၶႅပ်ႈ ၸုင်ႁိုဝ် ၸုင်ယဝ်ႉ ပေႃးၼႆၵေႃႈ ၼမ်ႉဢွႆႈမႃးၽႅဝ်ၵူႈႁိူၼ်းလႄႈ ဢၼ်ဝႃႈမႃးမုၼ်းၼႃႇ မႃးမုၼ်းပတ်ႉၼမ်ႉဢွႆႈၼႆႉ ယဵၼ်းပႆႇၼႃႇ ယဵၼ်းၸိူင်ႉႁိုဝ် ၵမ်းၼႆႉ ယဵၼ်းပႆႇၸိူင်ႉႁိုဝ်ၼႃႇမႆႈ ၼမ်ႉဢွႆႈႁိူၼ်းၽႂ်ၵႂႃႇႁိူၼ်းၼၼ်ႉ ၼမ်ႉဢွႆႈႁိူၼ်းၽႂ်ၵႂႃႇႁိူၼ်းၼၼ်ႉ ၵႂႃႇပိူၼ်ႈလမ်းၵိၼ်မႅင်းမူၼ်းၾႆးၵမ်းၼႆႉ ၵႄႈတၢင်းၼၼ်ႉၵေႃႈ ပိူၼ်ႈလမ်းၵိၼ်မႅင်းမူၼ်းၾႆး လမ်းၵိၼ် လမ်းၵိၼ် ပေႃးသဵင်ႈသၢမ်တူဝ် ပေႃးႁိူၼ်းမီးသၢမ်တူဝ်ဝႆႉလူး ပေႃးမီးသၢမ်တူဝ်ၼႆႉ ပေႃးလႆႈၵိၼ်တင်းသၢမ်တူဝ် ပေႃးမႅင်းမူၼ်းၾႆးသဵင်ႈယဝ်ႉ ၵႂႃႇပဵၼ်ၶႅပ်းၼမ်ႉဢွႆႈသဵင်ႈဢႃႈ ၶိုၼ်းမႃးပဵၼ်ၶႅပ်းၼမ်ႉဢွႆႈဝၢင်းယဝ်ႉဢႃႈ သဵင်ႈဢၼ်လႂ်ဝၢင်းဢၼ်ၼၼ်ႉ သဵင်ႈဢၼ်လႂ်ဝၢင်းဢၼ်ၼၼ်ႉ ဢေႃႈ ၸိူင်ႉႁိုဝ် မၵ်းမႅင်းမူၼ်းဢွၼ်ႇမိူဝ်ႈၼႆႉ ယဝ်ႉ လႆႈမႃးတူၺ်းပဵၼ်တၢင်းၸဝ်ႈ ဢေႃႈ ၼမ်ႉဢွႆႈၼႆႉ ဢေႃႈ ၸိူင်ႉႁိုဝ် လႆႈပဵၼ်ၼမ်ႉဢွႆႈသဵင်ႈယဝ်ႉ ထွင်ႇၶၢဝ်ႇၵၼ်ၼႃႇဝႆႉ ႁိူၼ်းလႂ်ၵေႃႈ ႁႂ်ႈၵဵပ်းလႆႈၼမ်ႉဢွႆႈဝႃႈ တႄႉဝႃႈ ႁိူၼ်းသူ မိူဝ်ႈပႅတ်ႇႁိူၼ်းႁဝ်း ႁိူၼ်းႁဝ်း တေမီးၶႅပ်းသေ မီးႁူဝ်ၶူဝ်လႆ ႁဝ်းမီးတလၢင်း ႁဝ်းမီးႁူဝ်မီးၾႆး ၵႃႈမီးၵႃႈလႂ်မီးၼေႃႈ ပေႃးၶဝ်လပ်းဢိတ်းယင်းမူၼ်းလူး သဵင်ႈၵႃႈလႂ်ၵေႃႈ ပဵၼ်ယင်းၼမ်ႉဢွႆႈၵၼ်ၼေႃႈ။ ၽႂ်ၵေႃႈမီးႁႅင်းၶႅပ်းၼေႃႈ ၼမ်ႉဢွႆႈတူၵ်းႁၢႆၼႆၼေႃႈ ႁႅင်းၼၼ်ႉၵၼ်ၼႆႉ မၼ်းဝႃႈၵေႃႈၵိၼ်ယဝ်ႉ ယဝ်ႉ ၶႅင်ၵၼ်လႆႈ သမ်ႉတႅမ်ႈလိၵ်ႈမႃးထႅင်ႈၵွၼ်ႇ ဢလွင်းဢၼ်တႅမ်ႈလိၵ်ႈမႃးတီႈမိူင်းပႃႇရႃႇၼသီႇ ထိုင်ဝႃႈ မၼ်းလႆႈယုမ်ႇယမ်ဢူႈၶဝ်ၼေႃႈ ထိုင်ပေႃႈၽႃႉမုၼ်ယႂ်ႇ ၶုၼ်ႁေႃၶမ်းၸဝ်ႈၵျေးၸူးလူင် တူၼ်ပဵၼ်ၸဝ်ႈ မိူင်းပႃႇရႃႇၼသီႇဝႃႈ ၸွမ်းၼင်ႇလွင်ႈတၢင်းမႅင်းမူၼ်းသူၸဝ်ႈ မႃးၶဝ်ႈၼႂ်းမိူင်းႁဝ်းၶႃႈၼႆႉ ဢမ်ႇတၼ်းႁိုင်သင်လႄႈ မႅင်းမူၼ်းဢသၢၵ်ႈပွတ်းဢွၼ်ႇၵွႆး မႃးတွမ်ၼိူဝ်ႉၵေႃႈ ဢဝ်ၼဝ်ႈၵႂႃႇႁေလႄႈ မႃး ပွၵ်ႈပိူဝ်ႈဝႃႈ မိူင်းႁဝ်းၶႃႈၼႆႉ ယႃႇပေဝႃႈပေႃႈ ယႃႇပေဝႃႈၶႃႈလုၵ်ႈၶူၺ် ဢမ်ႇသၢင်ႈၵိၼ်ပေႃႈလႃႈ ၼႆဝႃႈ။ တီႈတႄႉ မိူင်းႁဝ်းၶႃႈၼႆႉ မၼ်းၼွၼ်းဝူၺ်ႇၼႃႇလႄႈ မတူႇၵႃႇၼၢင်းယိင်းၶဝ်ၼွၼ်းလႄႈ ၶဝ်ပူၵ်းၶႃၶဝ် လၼ်ႇၵၢင်းသိၼ်ႈၶဝ် မႅင်းမူၼ်းပေႃႈဢၼ်ပွႆႇမႃးၼၼ်ႉ မူၼ်ႉၶဝ်ႈၵႂႃႇ ၼႂ်းပုမ်မႄႈယိင်းမိူင်းႁဝ်းၶႃႈၼႆႉ သဵင်ႈယဝ်ႉ ဢမ်ႇမီးယဝ်ႉ။ မႅင်းမူၼ်းၶဝ်ႁိမ်ၶႂ်ႈဝႃႈ လူး ထၢမ်ဝႃႈၼႆ ဢမ်ႇမီးယဝ်ႉဢႃႈ ၼႆဝႃႈ။ ဢေႃႈ ၶႃႈမၼ်း ဝႃႈလူး မၼ်းႁိုဝ်ဢဝ်တၢႆၵေႃႈ ဝႃႈလၢႆလီဝႃႈလူးၵႆႇ ႁႄႉမႅင်းမူၼ်းႁဝ်းၵႂႃႇ မူၼ်းၶဝ်ၶွင်ၶဝ်ဢႃႈမေႃႈ ၸႂ်ႈၼႃႇ။ ၶွင်မႃးထႅင်ႈ ၵူၼ်းမီးပိၺ်ႇၺႃႇႁဝ်း ၶွင်မႃးထႅင်ႈ ႁဝ်းတေႁိုဝ် ႁႄႉ ယၢပ်ႇသမ်ႉ ႁဝ်းမေႃၶိုၼ်း ၵဝ်ၽိုင်ႈမႃး ပေႃးၵဝ်ၽိုင်ႈမႃးၵေႃႈမႆႈ ၶၢတ်ႈႁဵတ်းၵူၼ်း ႁႂ်ႈပဵၼ်ၶႅၵ်ႇၽိုင်ႈ ၼိုင်ႈႁိူၼ်းၼႆႉ မၼ်းတူၵ်းသွင်ၵေႃႉ တီႈၵႄႈ သၢမ်ၵေႃႉပဵၼ်ၼင်ႇ ႁဝ်းမႃးႁဵတ်းၶႅၵ်ႇၶဝ် ပေႃးလႆႈလိူၼ်ပၢႆ 7 ဝၼ်း တေလႆႈတႅၵ်ႇပဵၼ်ၾႆးသဵင်ႈသဵင်ႈ တႅၵ်ႇၶိင်ႇလဵဝ်ၵၼ် ၶႃႈလဵဝ်ၵၼ် ၶိုၼ်းလဵဝ်ၵၼ် ၶၢမ်ႇတၼ်းလွတ်ႈတၢႆမူတ်း မူၺ်ႉမူတ်း ၽၢၼ်မူတ်း ပွႆႇၵူၼ်းၾႆးမိူဝ်း ပေႃးၵေႃႈတႅၵ်ႇ ပေႃးၵေႃႈတႅၵ်ႇ ပေႃးလႆႈလိူၼ်ပၢႆ 7 ဝၼ်း တေတႅၵ်ႇပဵၼ်ၵူၼ်းၾႆးသဵင်ႈသဵင်ႈ သမ်ႉဝႃႈ ၵမ်းၼႆႉ ပွႆႇမိူဝ်းလူး မၢင်ႁိူၼ်းၵေႃႈမီးသွင်ၵေႃႉ မၢင်ႁိူၼ်းၵေႃႈမီးသၢမ်ၵေႃႉ မၢင်ႁိူၼ်းၵေႃႈမီးသီႇၵေႃႉ မၢင်ႁိူၼ်းၵေႃႈမီးသွင်ၵေႃႉ ၶိုၼ်ႈယူႇၼၼ်ႉလႃႈ။ ၵႆႉၵေႃႈလႆႈမိူဝ်းၶႅၵ်ႇမီးသၢမ်ၵေႃႉ မၼ်းၸင်ႇမႃးတူၺ်း ဢေႃႈ ၵူၼ်းၸၢႆးၼႆႉ ပဵၼ်ၵူၼ်းလႆႈယွင်ႈၵူၼ်းၾႆးၼႆႉ ပေႃးၶဝ်တႅၵ်ႇဝႆႉ ၶဝ်ၼႂ်းလိူၼ်ပၢႆ 7 ဝၼ်း ၵွႆပဵၼ်မိူင်းႁဝ်းလႃႇ ၸၵျူဝ်ႇၼႆႉ ၵွႆသဵင်ႈၼႆ။ မၼ်းပဵၼ်ဢႃႈ မၼ်းပဵၼ် တူၺ်းၼေႃႈ ၶွင်ၵႄႇမၢတ်ႈမႃး ႁိူၺ်း ၵႄႇမၢတ်ႈၶွင်ၶဝ်ၼေႃႈ တႃႇသၢဝ် ပေႃးယႃႇသူၵျူဝ်ႇယႃႇထၢမ်လူး ၸွင်ႇႁိူၼ်း ၸွင်ႇၶဝ်မီးၶႅၵ်ႇ ပေႃးမီးၶႅၵ်ႇ ပေႃးၼႆ မႃးပွၵ်ႈသဵင်ႈ ထၢမ်တူၺ်း ႁိူၼ်းႁဝ်းၶႃႈမီးသီႇၵေႃႉ ႁိူၼ်းၶႃႈမီးသွင်ၵေႃႉ ႁိူၼ်းၶႃႈမီးသၢမ်ၵေႃႉ ၸိၵ်းႁိူၼ်းလဵဝ်ၼႃႇ ၸိၵ်းမူတ်းဢႃႈ ၶႂ်ႈတႅၵ်ႇၶိင်ႇလဵဝ်ၵၼ်ၼႆ ၼႂ်းဢႃႇရူမ်ႇၼႂ်းဝူၼ်ႉၼႂ်းၸႂ်ၼၼ်ႉၼေႃႈ ၶႂ်ႈတႅၵ်ႇမိူဝ်ႈလဵဝ်ၵၼ်ၼႆ ၶႂ်ႈပဵၼ်ၵူၼ်းၾႆးၼႆ ၶႂ်ႈတႅၵ်ႇမိူဝ်ႈလဵဝ်ၵၼ် ပဵၼ်ဢမၢတ်ႈ ၵေႃႈလႆႈ ဢႃႇရူမ်ႇဝႃႈ ၶႅမ်ႉမၢတ်ႈ ၶႅမ်ႉမၢတ်ႈလူးၼေႃႈ မႂ်းသေႃး ပိူၼ်ႈဢဝ်ၼမ်ႉတဝ်ႈမႃးမႅင်ႇၵေႃႈလူး ပေႃးမီးၶႅၵ်ႇသွင်ၵေႃႉ ဢဝ်မႃးသွင်တဝ်ႈ ၶႅၵ်ႇႁႂ်ႈၼမ်ႉတဝ်ႈၶႅၵ်ႇ ပေႃးမီးၶႅၵ်ႇသၢမ်ၵေႃႉ ဢဝ်မႃးသၢမ်တဝ်ႈ သေႃးၸိူင်ႉၼႆၼႃႇ။ ပေႃးမီးၶႅၵ်ႇသီႇၵေႃႉ မႃးသီႇၵေႃႉ ဢဝ် မီးၶႅၵ်ႇသီႇၵေႃႉ မႃးသီႇတဝ်ႈ မီးႁိုဝ်ႁဵတ်းဢဝ် ၼမ်ႉတဝ်ႈလူင် သေႃးၶႃႈမႃး ၵူႈၵၢင်ႉ သေႃးထွမ်ႇဢိူၺ်း ၼမ်ႉတဝ်ႈဢိူၺ်း ပေႃးမီးၶႅၵ်ႇသွင်ၸဝ်ႈ ဢဝ်မိူဝ်းသွင်ဢၼ်ဢိူၺ်း မိူဝ်းသၢၵ်ႈၸဝ်ႈႁေႃၶမ်းဢိူၺ်း ပေႃးမီးၶႅၵ်ႇသၢမ်ၵေႃႉ မိူဝ်းတေႃႇမိူဝ်းသၢမ်တဝ်ႈဢိူၺ်း ၶႅၵ်ႇမီးၵႃႈၵေႃႈ တေဢဝ်ၼမ်ႉတဝ်ႈမိူဝ်းသၢၵ်ႈၸဝ်ႈႁေႃၶမ်း ဢဝ်ၵႃႈၼၼ်ႉဢိူၺ်း ဢဝ်မႆႉဢဝ် ပေႃးမီးသီႇၵေႃႉ ပေႃးမီးၵႃႈလႄႈ ဢဝ်သိုဝ်ႉမႆႉပေႃး ပေႃးလႆႈႁဵတ်းသီႇတဝ်ႈလူင် ဢဝ်မိူဝ်းသၢၵ်ႈ မိူဝ်းသၢၵ်ႈ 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 တဵမ်တဵမ် ၵမ်းၼႆႉ ဝၼ်းၼႆႉ ဢလွင်းၶႃႈ သမ်ႉၽွင်ႈၶႅမ်ႉမႃး မႃးၶႅမ်ႉမႃးလူးၼေႃႈ။ တူၺ်းၼႆႉၵႂႃႇ ႁိူၼ်းလႂ်ၵေႃႈယဝ်ႉ ပေႃးမီးၶႅၵ်ႇမႄႈယိင်းဝႃႈ ၶႅၵ်ႇၵူၼ်းၸၢႆးမႃးထႅင်ႈသေဢမ်ႇဝႃႈ ယႃႇပေသိုဝ်ႇတီႈၼွၼ်းလႂ်တီႈ ၶႅၵ်ႇၵဝ်ႇၼႆႉ ၶႅၵ်ႇဢၼ်မႃးမႂ်ႇၼၼ်ႉ ႁႂ်ႈၶဝ်ၼွၼ်းလူၺ်ႈၵၼ် သေႃးၸိူင်ႉၼႆၼႃႇ။ သေႃးယဝ်ႉ ၸွင်ႇဢိူၺ်း ပေႃးၶႅၵ်ႇမႃးမႂ်ႇထႅင်ႈတင်းလိုၼ်းဢိူဝ်ႈ ယႃႇပေသိုဝ်ႇတီႈၼွၼ်းဢိူဝ်ႈ ၶႅၵ်ႇၵဝ်ႇလႄႈ ၶႅၵ်ႇမႂ်ႇ ႁႂ်ႈၶဝ်ၼွၼ်းလူၺ်ႈၵၼ်ဢိူဝ်ႈ။ သေႃး ပေႃးသေႃးယဝ်ႉ တၢၼ်ႇၸူးတူဝ်မၼ်း ဢၢႆႈဢလွင်း ၸူးၵႂႃႇမႃး မႃးၸုပ်ႈၼမ်ႉတဝ်ႈ ၸုပ်ႈ ပဵၼ်မႄႈယိင်းသဵင်ႈသဵင်ႈ ၼမ်ႉတဝ်ႈႁိူၼ်း ၼမ်ႉၶႅၵ်ႇ ၼမ်ႉတဝ်ႈၼၼ်ႉ ႁိူၼ်းၽႂ်မီးလၢႆတဝ်ႈ ၵႂႃႇႁိူၼ်းၽႂ်ႁိူၼ်းမၼ်းၼႃႇ။ ဢၼ်မီးၶႅၵ်ႇသွင်ၵေႃႉၼႆႉၵေႃႈ မိူဝ်း ပဵၼ်မီးသွင်တဝ်ႈၵေႃႈ မိူဝ်းသွင်ၵေႃႉ၊ မီးၶႅၵ်ႇသၢမ်ၵေႃႉၵေႃႈ မိူဝ်းသၢမ်တဝ်ႈ၊ မီးၶႅၵ်ႇသီႇၵေႃႉ မိူဝ်းသီႇတဝ်ႈ။ မိူဝ်းယဝ်ႉ ၵမ်းၼႆႉ မိူဝ်းယဝ်ႉဢႃႈ၊ ပေႃးမိူဝ်းယဝ်ႉ ၵမ်းၼႆႉ ၶမ်ႈမႃးယဝ်ႉ ပိူၼ်ႈသိုဝ်ႇတီႈၼွၼ်းဢႃႈ၊ ၶဝ်သေႃးလူး၊ တီႈၼွၼ်းလႂ်လႃႇ ႁဝ်းၼႆႉ၊ တီႈၼွၼ်းလႂ်လႃႇ ႁဝ်းၼႆႉ၊ ၽိူဝ်ႇၶတ်းၼွၼ်းလႂ်လႃႇ ႁဝ်းၼႆႉ ၼႆဝႃႈ။ ၵမ်းၼႆႉ ၶႅၵ်ႇဢွၼ်တၢင်း သမ်ႉဝႃႈ ၼွၼ်းလႂ်ႁဝ်းလႄႈ ၸဝ်ႈၼွၼ်းလႂ် ႁဝ်းၶႅၵ်ႇၵၼ်ၼႃႇ ၼႆဝႃႈ။ ၶႅၼ်းၸူမ်းဢိူဝ်ႈ ႁဵတ်းၼႆၼႃႇ မႆႈၶႅၵ်ႇၼမ်ႉလႄႈ ၶႅၵ်ႇၾႆး ဢုပ်ႇၵၼ်လႆႈမႆႈ။ ၶႅၼ်းၸူမ်းဢိူဝ်ႈ ၸူမ်းဢိူဝ်ႈ ၼွၼ်းလူၺ်ႈၵၼ်လႆႈမႆႈ။ ၵူၼ်းၽိူၵ်ႇၼိုင်ႈၵေႃႉ ၼမ်ႉၼိုင်ႈတဝ်ႈ၊ ၵူၼ်းၽိူၵ်ႇၼိုင်ႈၵေႃႉ ၼမ်ႉၼိုင်ႈတဝ်ႈ။ ထွမ်ႇၵေႃႈထွမ်ႇဝႆႉၼေႃႈ၊ ဢၼ်ပိူၼ်ႈ ဢၼ်လွင်ႈတႄႉ ပိူၼ်ႈႁူႉၵေႃႉလူး။ ပေႃးလိူဝ်ပၢႆ 7 ဝၼ်းတဵမ်ယဝ်ႉ ၵၢင်ၶိုၼ်း မွၵ်ႈၼႃႇရီႇဝၢႆးမွင်းၵႃႈ သဝ်မီးၼႃႇရီႇ တႅၵ်ႇပႆသိုဝ်ႈသိုဝ်ႈတဵဝ်း။ ပေႃးၵူၼ်းၾႆးတႅၵ်ႇ တိုဝ်ႉ၊ ပေႃးလႆႈ ပေႃးၵူၼ်းၼမ်ႉတႅၵ်ႇ တိုဝ်ႉ။ ပေႃးၽႂ်ႁႃလုၵ်ႉၼမ်ႉႁူတ်း ၽႂ်ႁႃလုၵ်ႉၼမ်ႉႁူတ်း ၵွႆမူတ်း။ ၵေႃႈတိုၼ်းမီး သဵင်ႈထႅင်ႈဢႃႈ ဢွင်ႇယၢၼ်ႇသူႇၽႆး ၵမ်းၼႆႉၼေႃႈ။ ဢွင်ႇယၢၼ်ႇသူႇၽႆး ယၢၼ်ႇသူႇၽႆးၼႆႉ ပေႉမူတ်းဢႃႈၼေႃႈ။ ႁဵတ်းၼႆၼႆႉ ၶုၼ်ၽၢၼ်း ၶုၼ်ၽၢၼ်းၼႃႇ ယႃႇထၢင်ႇၶျေႃး။ တႄႉဝႃႈ ၽၢၼ်းၼႆႉ ၽၢၼ်းၼႃႇ ၵႄႈတီႈၼႆႈ ၽၢၼ်းၼႃႇ ၵႄႈတီႈ တူၺ်းၸွမ်း ႁဵတ်းၸွမ်း တူၺ်းၸွမ်း ႁဵတ်းၸွမ်းၼႆႉ ၽၢၼ်းၼႃႇ ၵႄႈ။ ၵူၼ်းမႃးႁႂ်ႈၶႄႇႁဝ်းလူး ၽၢၼ်းၼႃႇ ၵႄႈ မၼ်းပဵၼ်ၵူၼ်းလီဢႃႈ မၼ်းပဵၼ်ၵူၼ်းႁၢႆႉဢႃႈ ၵူၼ်းမျၢတ်ႈဢႃႈ မျၢတ်ႈဢႃႈ လူဝ်ႇၽၢၼ်းတီႈလဵဝ် ၽၢၼ်းၼႃႇ ၵႄႈမၼ်းတီႈလဵဝ် ၽၢၼ်းမၼ်းၵႂႃႇတိုၵ်းၵၼ်ၼေႃႈ။ ယဝ်ႉ ၵမ်းၼႆႉ သမ်ႉတႅမ်ႈလိၵ်ႈမႃးထႅင်ႈ ထိုင်ပေႃႈၶဝ်ထႅင်ႈ ထိုင်ပေႃႈၽြႃးၶႃႈမႄႈ တေႃႇၸဝ်ႈလူင်တူဝ်ပဵၼ်ၸဝ်ႈၵျေးၸူးဢႃႈ။ လႃႇၸၵျူဝ်ႇပီႇမိူင်း လုၵ်ႈၶူၺ်ၼႆႉ မၼ်းပေႉသႅၼ်သၢၼ်း မီးယိင်းတၢပ်ႈဢဝ်ၽူႈၸၢႆးမၼ်း တၢႆယဝ်ႉတင်းသဵင်ႈတင်းလူင် ႁဵတ်းဢဝ်လႆႈ။ ၵူႈလဝ်ႈၶဝ်ၸႂ်လမ် ယႃႇပေယိင်းပၢၵ်ႇတၢပ်ႈဢဝ်ၽူႈၸၢႆးမၼ်း တၢႆယဝ်ႉတင်းသဵင်ႈတင်းလူင် ဝႃႈၼႆ။ သမ်ႉမႃးၼႆႉမႃးၼေႃႈ။ ၶဝ်တီႈ ၼႆဝႃႇ ၶႂၢင်ႉမႃးၵေႃႈလႆႈ ၶႂၢင်ႉၵၼ်မႃး ၶႂၢင်ႉၵၼ်မႃး ၸူႉၸူႉၼႆ။ ယႃႇပေၼၼ်ၼႃႇ လူင်းလၢႆးမိုဝ်းၵိၼ်ၼမ်ႉသဵတ်ႈၸႃႇၵၼ်ႁဝ်း သႂ်ႇ ၼႂ်းမိူင်းပႃႇရႃႇၼသီႇ လူင်းလၢႆးမိုဝ်းၵိၼ်ၼမ်ႉသဵတ်ႈၸႃႇ ပဵၼ်ၵူၼ်းတႄႉ ပဵၼ်ၵူၼ်းတႄႉၵမ်းလဵဝ်။ ၶႂ်ႈလႆႈမိူဝ်းႁဵတ်းလုၵ်ႈလဵင်ႉၶဝ်ၵူႈႁိူၼ်း ႁိူၼ်းဝႆႉ ႁိူၼ်းသၢမ်ၵေႃႉ သၢမ်ၵေႃႉ ႁိူၼ်းမိူဝ်းႁဵတ်းၶႅၵ်ႇၵူႈႁိူၼ်း ပေႃးလႆႈ 7 ပီပၢႆ 7 လိူၼ်ပၢႆ 7 ဝၼ်းဢႃႈ လုၵ်ႉၽၼ်းမိူဝ်ႈလဵဝ်သေသေ ၶဝ်ယူႇလႄႈၽၼ်းၼၼ်ႉ ၼႂ်းတႃဢွင်ႇမီး ၶဝ်လႆႈႁၼ်ၼွၵ်ႈႁၼ်ၼႂ်းဢႃႈ ယူႇၵႃႈလုမ်းၽၼ်းၵႃႈလုမ်း ယူႇၵႃႈႁေႃၽၼ်းၵႃႈႁေႃ ယူႇၵႃႈတၢင်းၽၼ်းၵႃႈၼၼ်ႉ ယူႇၵႃႈႁိူၼ်းၽၼ်းၵႃႈႁိူၼ်း ယူႇလႄႈၽၼ်းၼၼ်ႉ ပေႃးဝၼ်းမၼ်းထိုင်မႃး ၶဝ်ၽၼ်းၵႃႈလဵဝ်သေသေ သမ်ႉဝႃႈၼႆၼႆ တႃႇ 7 ပီပၢႆ 7 လိူၼ်ပၢႆ 7 ဝၼ်းလႄႈ မိူင်းပႆႇထိုင် လႆႈႁဵတ်းလုၵ်ႈလဵင်ႉၶဝ် ၶႂ်ႈပိတ်းပိတ်း ပဵၼ်ၼင်ႇ ၶဝ်ၶႂ်ႈၶီႈၶီႈ လူင်းလၢႆးမိုဝ်းၵၼ် ပႅပ်ႇၽိုတ်ႉသဵတ်ႈၸႃႇၵႂႃႇ လူင်းမႃးတႄႉ ပၢတ်ႇႁေႃၶမ်းၵမ်းလဵဝ် ၵမ်းၼႆႉ ၶုၼ်ႁေႃၶမ်းၵေႃႈ ပေႃးမႃး ၶုၼ်ႁေႃၶမ်းမႃးႁဵတ်းၶႅၵ်ႇၵၼ်တႄႉ ဢမ်ႇပေႃးၵႆႁိူၼ်း ဢမ်ႇပေႃးၵႆႁေႃ ဢမ်ႇပေႃးၵႆႁေႃ မႃးႁဵတ်းၶႅၵ်ႇႁိူၼ်းသထေးလူင် မီးသၢမ်ၵေႃႉၵေႃႈ မႃးယူႇၵၼ် မႃးႁဵတ်းလုၵ်ႈလဵင်ႉလုၵ်ႈလေႃးၼၼ်ႉၼေႃႈ မႃးယူႇလုၵ်ႈလဵင်ႉလုၵ်ႈလေႃးယူႇ ဝႃႈၵေႃႈမႃး ဝတ်ႉၼႆႉၼႃႇ ၸေးဝႃႈ ၵႆႁေႃၼႆႉ ဢၼ်မႃးၶၢမ်ႇႁဵတ်းတေႃႇၵႄႈၼႆႉ မီးယူႇသၢမ်ၵေႃႉၵေႃႈ ၸႂ်ႉၵူၼ်းၵၼ်ႉၵၼ်ႉ မႃးယူႇပိူမ်ႈလဵဝ် ၼႆတႄႉ လိုၵ်ႉဝႆႉ ၵူႈယၢပ်ႇတႃ မီးၵုသူဝ်ႇ မီးၵၢမ်ႇတႄႉ ဢမ်ႇႁူႉ ပေႃးမီးၵုသူဝ်ႇ မီးၵၢမ်ႇတႄႉ သုမ်းၵမ်းၼၼ်ႉၼႃႇ ပေႃးမီးတႄႉ ပေႃးမီးၵုသူဝ်ႇတႄႉ သုမ်းၼေႃႈ။ ၵေႃႈ သမ်ႉၵေႃႈလႆႈဢဝ် ၸဵတ်းပီဢႃႈ ၸႂ်ႉၶဝ်မီးၵေႃႈဢမ်ႇဢဝ် လူႇလႄႈၶဝ်ၸိူဝ်းၼၼ်ႉ ၸႂ်ႉမီးၵေႃႈဢမ်ႇဢဝ်ဢႃႈ ၸႂ်ႉမီးၵေႃႈဢမ်ႇဢဝ် ပေႃးလဵင်ႉၶဝ်မီးတႄႉၼႆၵေႃႈဢမ်ႇဢဝ် ၶွင်ၶဝ်လုၵ်ႉၵၼ်တီႈသဵတ်ႈၸႃႇၵၼ်မႃး လူင်းလၢႆးမိုဝ်းၵၼ်မႃး လူင်းတၢင်းႁေႃၶမ်းၶဝ် ပေႃးဝၼ်းလႂ်ပဵၼ်ၽၼ်းၼႆႉ သီႇမိူင်းလႃႇၸၵျူဝ်ႇၼႃႇ ပေႃးဝႃႈဢဝ်မေးမႃးတႄႉ တေၵႂႃႇပဵၼ်လုၵ်ႈၶူၺ်ပိူၼ်ႈၼႆႉ ၶႂ်ႈၽၼ်းဢဝ်ၼႃႇ တေၽၼ်းၼႃႈၽၼ်းဢဝ်ပိူၼ်ႈ ၶႂ်ႈႁဵတ်းဢဝ်ၼႃႇ တေဝႃႈဢဝ်မေး ႁဵတ်းၼႆၵေႃႈမႆႈ ဢၼ်မႆႈလုၵ်ႈလဵင်ႉပိူၼ်ႈတႄႉ ႁဝ်းႁဵတ်းၵေႃႈႁဝ်းၵိၼ်ၼႃႇ ပိူၼ်ႈၵေႃႈၵိၼ်ယွၼ်ႉႁဝ်း ၵိၼ်ယွၼ်ႉပိူၼ်ႈဝႆႉၼႃႇ ပေႃးၽိတ်းပေႃးထုၵ်ႇၵႂႃႇၼႆယဝ်ႉလူး။ ပေႃးဢဝ်မေးတႄႉ ပဵၼ်ၸပ်းသၢႆၸိူဝ်ႉၶႆႈဢဝ်ၼႃႇ ၼိူဝ်ႉလႄႈ တူၵ်းၼွင်ႉ တူၵ်းတွင်ႉ တူၵ်းသႂ်ႇၵၼ်မႃး မၼ်းယၢပ်ႇဢဝ်ၼႃႇ ဢဝ် ၽႂ်ၵေႃႈဢမ်ႇမီး ႁဵတ်းၼၼ်ယဝ်ႉ ၵႂႃႇတႄႉ 7 ပီဢႃႈ လုၵ်ႈထႅင်ႈ 7 လိူၼ်ပၢႆ 7 ဝၼ်းၵေႃႈ လိူၵ်ႈဢၼ်ၼႆႉၼၼ်ႉၵႃႈ ၵမ်းၼႆႉ လုၵ်ႈယိင်းၸဝ်ႈႁေႃၶမ်းၼႆႉ သမ်ႉတူၺ်းႁူးပတႅင်း တၢင်းႁူးပတႅင်း ႁူးၼႆႉလႄႈ တၢင်းႁိူၼ်းၶီႈသထေး တၢင်းႁွင်ႇ တၢင်းသွင်ႇၵၼ်ဝႆႉ ၵႆၵၼ်ၼႃႇ ၵမ်းၼႆႉ ဢူႈၶဝ်လႆႈသပ်းၶဵဝ်ႈၶီႈဝူဝ်း သွႆပူႇ သွႆပူႇၽႅတ်ႈ မႄႈႁေႃၶမ်းမႃး မၼ်းတေႁဵတ်းလူး ၸိုင်ပိူၼ်ႈႁဵတ်းမႃး ၶိုၼ်းလႆႈ 7 ပီ ယင်းတိုၵ်ႉယင်းလူး သွႆပူႇၽႅတ်ႈၸဵတ်း လုၵ်ႈယိင်းမၼ်းတူၺ်းၵႂႃႇၶႃႈၼေႃႈ။ ဢေႃႈ မုၼ်ပေႃႈႁဝ်းၶႅၼ်းၼၼ်ႉ ၵေႃႉၼၼ်ႉ မုၼ်ပေႃႈႁဝ်းၶႅၼ်း မိူၼ်မႃးမိူၼ် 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 ၸႃႉ ပေႃႈႁဝ်းတႄႉတႄႉ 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 ၸႃႉ ဢေႃႈ ၸႂ်ႈ ပေႃႈႁဝ်း မႃးမွၵ်ႇၵူ သူဝႃႈသူ မိူဝ်ႈသူပဵၼ်ၽၢၼ်ၼႆႉ လႆႈပႆဢွၵ်ႇၶၢပ်ႈၼၼ်ႉ ပေႃးတူၺ်းၵူၼ်းဢွၵ်ႇ သူတွင်းဢႃႈ သူတွင်းဝႃႈတွင်းၼင်ႇပီႈ တွင်းသူသမ်ႉတွင်းၼႃႈပေႃႈႁဝ်းဢႃႈ တွင်းဝႃႈတွင်းသူၼေႃႈ ပီႈႁၼ်ၼႃႇ မႃးလႆႈလူး ဢေႃႈ ၽူဝ်ၵႂႃႇၶႃႈ ယူႇပႃႈတႄႉ တူၺ်းလူးၼၼ်ႉၵေႃႈ ၵေႃႉၽဵဝ်ႈၶီႈဝူဝ်း တွင်းၸႂ်ပေႃႈႁဝ်း ဢေႃႈ ၸႂ်ၼႃႇ ၸႂ် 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 ၸႂ်ၼႃႇ ၸႂ် ပေႃႈသူၼႃႇ ဢေႃႈ ပေႃးၼၼ်ၵေႃႈ ပေႃးႁူႉၵၼ်ၼၼ်ႉၵေႃႈ မၼ်းၸဝ်ႈမႃးယူႇၵႃႈၸိုဝ်ႈ တီႈယူႇတီႈၼွၼ်းၸဝ်ႈၼႆႉ မၼ်းၸဵၼ်းၸႃးလႆႈမႆႈ။ ၵေႃႈတေပဵၼ်တၢင်း ထႅင်ႈ 7 လိူၼ်ပၢႆ 7 ဝၼ်း ၽႆးတေ ၵူၼ်းမိူင်းတေသုၵ်ႉသၵ်ႉ။ ၵူၼ်းဢၼ်ၶဝ်ႈမႃးၼႂ်းမိူင်းႁဝ်းၼႆႉ ၼမ်ၼႃႇ။ ဢၼ်မႃးႁဵတ်းတူၵ်းတႄႉလႄႈ 7 ပီယဝ်ႉ။ ပၼ်ဢဝ်မေးၶဝ် ဢဝ်မေး။ ပေႃးပဵၼ်ၼႆတႄႉ ၸႂ်ႈၵႂႃႇ ၸႂ်ႈၵႂႃႇ။ ဢၵျွင်းၶဝ် ယႃႇသူႇၽႆးၼႂ်း ၼႂ်းတႄႉတႄႉလူင်ၼႃႇ ၼႂ်းတႄႉတႄႉလူင် ပေႃးၵႃႈၼႆႉ ပေႃးဢမ်ႇလၵ်ႉႁႂ်ႈၶဝ်တႄႉ ဢမ်ႇလႆႈ။ ဢဝ်လွင်ႈၼႆႉ ၵဵပ်းၸီႈ ၵမ်းၼႆႉ ၵဵပ်းၸီႈ ႁိူၼ်းသၢမ်ပၢင် သၢမ်ပၢင် ၵႄႈသႃၼႆႉ ၶိုဝ်းပွႆႇမၼ်းၶႅမ်ႉၶႅမ်ႉ ၸီႈယၢင်ႇလီလီ ပွႆႇမၼ်းၼူၼ်းၼူၼ်း ၵဵပ်းၸီႈ ပေႃးၸီႈၸူးလႆႈသဵင်ႈယဝ်ႉ ၵမ်းၼႆႉ လႆႈသဵင်ႈဢႃႈ။ ပေႃးၼႆၵေႃႈ ဢၼ်လွင်ႈၼႆႉ ႁႂ်ႈမၼ်း ႁႂ်ႈမၼ်းဝႃႈ တီႈၵႄႈမၢတ်ႈၶဝ် ၶိုဝ်းႁွင်ႉသေႃးဝႃႈ လုၵ်ႈလဵင်ႉၽႂ် လုၵ်ႈလဵင်ႉမၼ်း လိူဝ်ၼႆႉ 7 ဝၼ်း ႁႂ်ႈဢဝ်မေး လုၵ်ႈလဵင်ႉၽႂ်ဢဝ်မေး တေလႆႈႁႅမ်ပႅတ်ႈ။ ပေႃးဢဝ်မေးယဝ်ႉ ယႃႇပေႁႂ်ႈယူႇႁိူၼ်း၊ မီးထိင်ႁႆႈႁႂ်ႈၼွၼ်းႁႆႈ မီးထိင်ၼႃးၼွၼ်းၼႃး မီးႁႂ်ႈၵႂႃႇၼွၼ်းထိူၼ်ႇ။ ထုင်းၸၢပ်ႈမိူဝ်းလႃႇ ၸၵ်းယူႇႁိုဝ်ဝႃႈၼႆ ႁႂ်ႈၼွၼ်းထိူၼ်ႇ 7 ၶိုၼ်း ဢမီးႁိုဝ်ဝႃႈၼႆ ႁဵတ်းၼႆၼႆႉ သေႃးၵႂႃႇႁႄႉ ထွင်ႇဢိူၺ်း ဢုပတေမႃးဢိူဝ်ႈ လုၵ်ႈလဵင်ႉၽႂ်ၵႂႃႇယဝ်ႉဢိူဝ်ႈ လိူဝ်ၼႆႉ 7 ဝၼ်း တေလႆႈဢဝ်မေးဢိူဝ်ႈ။ မေးယိင်းပေႃးပႆႇမီး ပေႃးလႆႈႁႃဝႆႉပၼ်ဢိူဝ်ႈ။ ပေႃးဢၼ်မီးယိင်းတၢင်ႇတီႈမႃးႁႂ်ႈလႅဝ်ၵေႃႉၼၼ်ႉဝႅင်ႇဢိူဝ်ႈ။ ပေႃးဢဝ်ၵၼ် တင်ႈဢဝ်ၶမ်ႈဢၼ်ၶဝ်ဢဝ်ၵၼ်ၼၼ်ႉ ၵႂႃႇယႂ်ႇပၼ်ၼွၼ်းၵႃႈႁိူၼ်းတႃႇ 7 ၶိုၼ်းဢိူဝ်ႈ ဢုပတေမႃးဢိူဝ်ႈ တေလႆႈၼွၼ်းထိူၼ်ႇဢိူဝ်ႈ။ မီးၼႃးတေလႆႈၼွၼ်းၼႃး မီးႁႆႈတေလႆႈၼွၼ်းႁႆႈၸဝ်ႈဢိူဝ်ႈ။ ဢလွင်းၼႆႉမႃးၸူး ပေႃးသူတ်ႇတေလႆႈၸူး ပေႃးၸူးဝႆႉပဵၼ်မႄႈယိင်းဢႃႈ ႁိူၼ်းသၢမ်ၵေႃႉ သၢမ်ၵေႃႉ မႄႈယိင်းၸေႈ လဝ်ႈၶၢဝ်ၶၢဝ်ပဵၼ်ၸေႈလူးၼေႃႈ မိူဝ်းယဝ်ႉဢိူဝ်ႈ။ ပေႃးမိူဝ်းလႄႈၵေႃႈ ပရိယႄႇ ပိူဝ်ႈပရိယႄႇ မၼ်းပဵၼ်လုၵ်ႈႁဝ်းမႃး ပဵၼ်လၢၼ်ႁဝ်းမႃးလႄႈ ၵမ်းၼႆႉ ပေႃးဢမ်ႇဢဝ်မေး ပိူၼ်ႈဝႃႈတေႁႅမ်တၢႆယူႇၵေႃႈ မႅၼ်ႈမၼ်းတၼ်းလႆႈၽိုၼ်ႉႁဝ်းၼႆႉ ထႅင်ႈမၼ်း 7 လိူၼ်ပၢႆၼႆႉ ႁဝ်းလႆႈပေႃးဢမ်ႇဢဝ်မေးၼႆႉ ၸႂ်ႈႁႂ်ႈၵႅင်ႈဢဝ်မေးလႃႈ ၵႅင်ႈဢဝ်မေးလႃႈၼႆ ၵမ်းၼႆႉ ႁဝ်းၵေႃႈ သွတ်ႇသႅတ်ႇႁူဝ်ၸႂ် ၵႅင်ႈဢဝ်မေး ၵႅင်ႈဢဝ်မေးၼႆ ပေႃးဢဝ်မေးၼႆ သမ်ႉဝႃႈ သမ်ႉဝႃႈ ပေႃးဢဝ်မေးၼႆ ယႃႇပေၼွၼ်းၵႃႈထိူၼ်ႇ ယႃႇပေၼွၼ်းၵႃႈႁိူၼ်းဝႃႈ ၵေႃႈလႆႈၵႂႃႇၼႂ်းထိူၼ်ႇဝႃႈ တႃႇ 7 ၶိုၼ်းဢွၵ်ႇပႆမႃးဝႃႈ ၼႆႉၶႅၼ်းမႅၼ်ႈၸႂ်ႁဝ်းၼေႃႈ။ ပေႃးၵႂႃႇၽႅဝ်ၼႂ်းထိူၼ်ႇၼႆၵေႃႈ ႁဝ်းၽၼ်းလီယဝ်ႉၼေႃႈ။ ဢၼ်ၼၼ်ႉ ဢဝ်ႁဝ်းႁႅမ်ႁေလႄႈ ၵႂႃႇၼွၼ်းတူၺ်းဢိမ်ႇဢိမ်ႇ ႁဝ်းၽႅၼ်ၽၼ်းလီလႄႈ လူဝ်ႇဝႃႈ ႁဝ်းမႃးယဝ်ႉၼေႃႈ လူဝ်ႇၶႄႇ ၼၼ်ႉၸႂ် မႄႈယိင်းၵေႃႈ မႄႈယိင်း ပေႃႇမႃးမိူဝ်ႈလၢႆလၢႆ လူဝ်ႇၸိူဝ်းၼႆႉ ဝႃႈပဵၼ်လုၵ်ႈၶဝ်လၢၼ်ၶဝ်ၵေႃႈလႆႈ တီႈႁဝ်းမႃးလႆႈ 7 ပီ ႁဝ်းမႃးၼႆႉ ပေႃးႁဝ်းပေႃးႁၵ်ႉၵႃႈႁိုဝ်ၼႆလႄႈ ၽိတ်းသိင်ႇၵေႃႈမႆႈ မႄႈယိင်းႁိူၼ်းလႂ်ၽႅဝ်မိူဝ်း ၽိတ်းသိင်ႇ ဢေႃႈ မင်ႇၵလႃႇ ၶမ်ႈမႃးၵႂႃႇ ဢေႃႈ ၵႂႃႇဝႆႉၵႂႃႇၼွၼ်းၼႂ်းထိူၼ်ႇ ပေႃးၼွၼ်းၼႂ်းထိူၼ်ႇၵေႃႈ ဝႆႉၵႂႃႇၼွၼ်းၵွတ်ႇၵၼ် ပေႃးၼွၼ်းၵွတ်ႇၵၼ် ၸႂ်ၶဝ်ၼႆႉ ဢဝ်ဝႃႈၼွၼ်းၵွတ်ႇ ဢိမ်ႇဢိမ်ႇ မႆႈလႆႈၽၼ်းပႅတ်ႈလႄႈဝႃႈ ပေႃးၼွၼ်းၵွတ်ႇ ၵမ်းၼႆႉ ၶီႇၵူၼ်းသၢင်ႈၽူႈၵႂႃႇ ၶူပ်းဢဝ်ၵႆႇၶဝ်ၶၢတ်ႇ တၢႆပႅတ်ႈ တၢႆပႅတ်ႈ တၢႆပႅတ်ႈတီႈလႂ် မီးၵူၼ်းသၢင်ႈမိူၼ်ၼၼ်လူး ၵႂႃႇတၢႆထိူၼ်ႇၽႂ်ထိူၼ်ႇမၼ်း ႁႆႈၽႂ်ၼႃးမၼ်း ယၢပ်ႇၶၢတ်ႇတီႈလႂ် ယၢပ်ႇၶၢတ်ႇတီႈလႂ် ဝၼ်းၸိူင်ႉၼႆ ယၢပ်ႇၶၢတ်ႇတီႈလႂ် ဢလူဝ်းၶႅၼ်ႇၵႃႈ ၵႃႇထႃႇလီလီ ၵမ်းၼႆႉ ၽူႈယဝ်ႉလူး ၶီႇသထေးတၢင်းႁွင်ႇၼႆႉ မီးလုၵ်ႈ လဵပ်ႈလဵင်ႉ ပဵၼ်ၸဝ်ႈႁေႃၶမ်းၽူႈၼႃႇ ၶီႇသထေးတၢင်းႁွင်ႇ ဢဝ်မႃးပၼ်သၢမ်မၢင်ၶႅမ်ႉၼႃႇဝႆႉ ဢလွင်းၼႆႉ ၵျုၵ်ႉၶီႇလိၼ်ငၢမ်း ဢၼ်ၼႆႉ ႁႂ်ႈပဵၼ်ၽႆးလုၵ်ႈၶႃႈ ယႃႇပေၸၢင်ႈတၢႆၵမ်းလဵဝ်ၼႆ မူႇၼႆႉ လႆႈငၢမ်းပၼ်ၵႂႃႇပႅတ်ႈ ဢဝ်ဢႃႈ ဢဝ်ၵႂႃႇၼႃးၼႃႇ ၵမ်းၼႆႉ ၶိင်းႁေႃၶမ်းၵေႃႈ ၵႂႃႇၼႃးလူး။ ပေႃးၵႂႃႇၼႃး ၵႂႃႇၼႃးၼႂ်းထိงၼႃး ပေႃးၼႆၵေႃႈ ၵၢင်ၶမ်ႈမႃးၵွတ်ႇဢဝ်ၼႃႇ။ ပေႃးၵွတ်ႇမႃး ပဵၼ်ၽႆး ၸပ်းၼႆႉ ႁႆႈပၼ်မၼ်းၼႆၵေႃႈ ဢမ်ႇတူင်ႉလႆႈဢႃႈ လွၵ်ႇလႅၵ်ႈတၢင်းတူဝ် ပိူၼ်ႈလဵပ်ႈမႃးႁိမ်းထဵင်မႃးၼႆၵေႃႈ မွၵ်ႇသိုဝ်ႈ မိူဝ်ႈဝႃႈ ၽူႈယိင်းၵေႃႈ မႃးတူၺ်းၼိုင်ႈ ၵေႃႈပဵၼ်ၸဝ်ႈႁေႃၶမ်း ၵေႃႈၽိုၼ်းၼမ်ႉၸဵတ်း ၸၢၵ်ႇၽိုၼ်းဝၢၼ်ႈၽိုၼ်းမိူင်း ၵေႃႈဢၢင်ႈမႃးၼိပ်ႉၸၢင်ႈငႅၼ်းသေ ဢၢင်ႈမႃးယၢင်ႈဢၢႆႈၶူၺ်ၽၢၼ်း ဢမ်ႇႁႅမ်လႆႈၵေႃႈ မွၵ်ႇမႆႈၼိုင်ႈ မွၵ်ႇမႆႈၼိုင်ႈ ၵေႃႈလႆႈသုမ်းပိင်ႇၺႃႇၶဝ်ယဝ်ႉ ဝႃႈၼႆလႄႈ ၼေႃႈ ၸဝ်ႈၶုၼ်ၸဝ်ႈၼၢင်းၶႃႈ ပေႃႈၽႃႉၶႃႈ မႄႈတူဝ်ၶႃႈဝႃႈ ပဵၼ်လုၵ်ႈလဵင်ႉသထေးတင်းႁွင်ႇၼႆႉ မိူဝ်ႈလဵဝ်ၼႆႉ ၽႆးလုၵ်ႉၽႆးလၢမ်းမၼ်း မီးယူႇၵႃႈၸိုဝ်ႈၸဵင်ၼႃႇၶႃႈၼႆႉ မွၵ်ႇၵႃႈၸႂ်ၶႃႈဝႃႈၼႆ မၢင်ၵေႃႉၵႃႈၵႃႈ ပေႃးလႆႈလုၵ်ႉၵၼ် ပူၼ်ႉၵၼ်လႆႈ လႆႈၸၢင်ႈႁၢင်ႈမႃးၵႂႃႇပႆ တင်းၶႃႈတင်းၵူၼ်းၵႂႃႇၽႅဝ်ၼႆၵေႃႈ လုၵ်ႈယိင်းဢိူဝ်ႈၼႆဝႃႈ ၵေႃႈသုမ်းပိင်ႇၺႃႇမႃး ၵေႃႈသုမ်းပိင်ႇၺႃႇၶိုဝ်း ၽူဝ်မေးတႄႉယဝ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၽူႈပဵၼ်ၸဝ်ႈၼႆႉဝႃႈ လီၵေႃႈ ႁႂ်ႈၵူၼ်းၸိၼ်ႈၼႆႉ ယႃႇပေပႅတ်ႈဢေႇၵမ်း၊ ႁၢႆႉၵေႃႈ ၵူၼ်းၸိၼ်ႈၼႆႉ ယႃႇပေပႅတ်ႈဢေႇၵမ်းၼႃႈ။ ႁဝ်းၵေႃႈ ပဵၼ်ထုင်းၸႅင်ႇ ထႃႇဝရၵၢၼ်မိူင်းၵဝ်ႇ တၢင်းမိူင်းၼႃႈ ႁေၵမ်းလႃႈ လုၵ်ႈဢိူၺ်း၊ ၼႆႉပဵၼ်ၵၢၼ်လူင်တႄႉတႄႉ ဝႃႈၼႆလႄႈ ဢဝ်တၢႆပႅတ်ႈယဝ်ႉ။ တၢႆယဝ်ႉဝႃႈ ယုမ်ႇလီၵိၼ်ဝၢၼ် ၵႃႈလႆႈတုင်းယုၵ်ႉတုင်းၸႂ်သူင်ႇ ၼေႃႈ။ တေႁပ်ႉပဵၼ်ပၢင်ႇၽြႃး လိၵ်ႈလၢႆးပၢႆၵမ် ၵႃႈလႆႈတုင်းယုၵ်ႉတုင်းၸႂ်ပၢင် လီၵေႃႈၼၼ်ႉဝႃႈ ႁၢႆႉၵေႃႈၼၼ်ႉဝႃႈ ႁိုဝ် တီႈမိူဝ်ႈၸဝ်ႈႁေႃၶမ်းယွၼ်းဝႆႉၼၼ်ႉၼႃႇၼႃႇ လႆႈႁဵတ်းဢိူဝ်ႈၼႆႉ တုင်းသွင်တူဝ်ဝႃႈ တုင်းသၢမ်တူဝ်ၼႆႉ ၶဝ်တၢႆယွၼ်ႉၵူၼ်းၸိၼ်ႈၼၼ်ႉၼႃႇ တီႈတႄႉမၼ်း ဢွင်ႇႁိုဝ်ၵေႃႈလႆႈ ၸဝ်ႈၶုၼ်ၽၢၼ်းဢွင်ႇဢဝ်ႁိုဝ်လႆႈ ၼိုင်ႈၶႃႈ ဢွင်ႇပေႉၸူၼ် 500 ပၢႆ ဢၢႆမိုၵ်း ၶႄႇၶႃႈၵူၼ်းလဵဝ်ယဝ်ႉ။ သွင်ၶႃႈ ၵွႆဢွင်ႇပႃႈ ဢွင်ႇပေႉတင်းမႅင်းမူၼ်း ဢွၼ်ႇတူဝ်ၶဵဝ်သိင်ႇၸူႉ။ သၢမ်ၶႃႈ ဢွင်ႇပေႉၵူၼ်းၽႆး တႆႇဝႆႉၼမ်ႉ ပေႃးပေႉၶိင်းမၼ်း ဢွင်ႇမႅင်ႇယဝ်ႉ။ သီႇပွၵ်ႈ ၵွႆပႅတ်ႈ ဝူင်ႈၵႅၼ်ႇၸဝ်ႈလိူမ်ႇၶၢင်ႇ ပေႃးထၢၼ်ႇၸူးမႆႈပီႇၸီႇယဝ်ႉ။ ပျႅတ်ႉသၼႃႇသီႇယိူင်ႈၼႆႉ ဢွင်ႇထူၼ်ႈယဝ်ႉ သေၶႃႈဢမ်ႇပွမ်ယဝ်ႉ။ သွင်ဝႃႈ ၵမ်းမၼ်းၼႆႉ ၵႂႃႇပဵၼ်ဢၼ်ၵတ်းၸႂ်ယဵၼ်ၼႃႇ ၸႂ်တူဝ်ၽႂ်ၶိင်းမၼ်း ၵႅၼ်ႇဢွမ်ပွမ် ၵႅၼ်ႇထူၼ်ႈဝႃႈထူၼ်ႈ ယၢမ်းၼၼ်ႉ ၵူၼ်းမိူင်းပႃႇရႃႇၼသီႇ ယိၼ်းသေသတၢင်း ၸဝ်ႈၶမ်းသဵင်ႈၵႂႃႇ ၶဝ်ၵေႃႈ ႁဵတ်းပဵၼ်ငိုၼ်းၵဵၼ်ၶမ်း မႃးပၢင်းဢဝ်လွင်ႈၸဝ်ႈၶုၼ်ၽၢၼ်ဢဝ် မိူဝ်းယူႇမိူင်းပႃႇရႃႇၼသီႇ မိူဝ်းပဵၼ်ၶုၼ်ႁေႃၶမ်းမိူင်းၼၼ်ႉယဝ်ႉ ဢုပၢတ်ႈပိူင်မိူင်းယဝ်ႉ ပေႃႈလဵင်ႉၶဝ် ဢဝ်မႃးလဵင်ႉၼၼ်ႉ မႃးႁွင်ႉဢဝ်မိူဝ်းႁဵတ်းဢမၢတ်ႈတၢမ်းၸႂ်ယဝ်ႉ။ မႄႈလဵင်ႉၶဝ်ၼၼ်ႉ ဢဝ်မႃးပေႃးပၼ်မၼ်းၵိၼ်ၶဝ်ႈၵိၼ်ၽၵ်းသမ်ႉႁၢၵ်ႈ ပေႃးပၼ်မၼ်းၼိုင်ႈၶူဝ်းၼိုင်ႈလဵင်းမႂ်ႇ သမ်ႉၶူမ်းၶူမ်းၵၢႆၵၢႆ ဢမ်ႇၸၢင်ႈႁႂ်ႈႁိုဝ်လႃးလႃး သမ်ႉပေႃးလႆႈၸႂ်ႉမၼ်းလႄႈ ယွၼ်းၵိၼ်ၸိဝ်ႉၵူႈၵိဝ်ႇဢႃႈ။ ၶူဝ်းၵေႃႈ ပၼ်မၼ်းၼိုင်ႈၶူဝ်း ယွၵ်းတွင်ႇၸၢင်ႈယူႇ ၵွပ်ႈပိူဝ်ႈၼႆလႄႈ ၵုသူဝ်ႇဢၵုသူဝ်ႇၼႆႉ ပေႃးႁူႉပွင်ႇၸႅင်ႈ ဢၼ်ဢီႈမၼ်းၽိဝ်ၵႂၢႆးလႅင်းၼေႃႈ။ ၶဝ်မီးလီၼေႃႈ။ ၼၢႆးမႄႈလဵင်ႉၶဝ်ၼၼ်ႉ ပေႃးလႆႈၵိၼ်ၶဝ်ႈလီ ၽၵ်းဝၢၼ်ႁၢင်ႈႁၢင်ႈၵႂႃႇၼႆ ပေႃးၶဝ်ႈႁေႃၽၵ်း ၶဝ်ႈၼႂ်းႁေႃၽၵ်း ၼႂ်းႁေႃႁၢင်ႈ ပေႃးၼိုင်ႈၶူဝ်းမႂ်ႇလဵင်ႉမႂ်ႇ ၶူဝ်းၵူမ်ႈၵၢႆႇၵၢႆႇ လႆႈၼိုင်ႈၶူဝ်းယွၵ်းၶိုၼ်း လႆႈၵိၼ် လႆႈၶေႃၵိၼ်ယွၼ်းၵိၼ် ဢမ်ႇလႆႈပဵၼ်ၼၢႆးဢမၢတ်ႈ ၸွမ်းပေႃႈလဵင်ႉမၼ်း ၸွမ်းၽူဝ်မၼ်း။ ၽူဝ်မၼ်းၵေႃႈ လႆႈႁဵတ်းဢမၢတ်ႈ ပႆလႆႈမီးမႂ်ႇမႂ်ႇ ဢထူဝ်းၼႆႉၼေႃႈ ၵမ်းၼႆႉတႄႉ လဝ်ႈသိုဝ်ႈတေႃႇၼေႃႈ ႁဵတ်းလီႁၢႆလီၼေႃႈ ႁဵတ်းႁၢႆႉႁႃႁၢႆႉ တွင်းဝႆႉၼေႃႈ ၶႂ်ႈၵိၼ်ႁင် ယၢၵ်ႇၶူဝ်းၵိၼ်လႆႈမိူဝ်ႈၼၢဝ်ၼေႃႈ ဝူၼ်ႉၼင်ႇဝႃႈမၼ်းၼႆၵမ်း ႁႂ်ႈမီးမုၼ်ၵိၼ်ၼႃႇ ႁႂ်ႈၵိၼ်ႁႂ်ႈမီးမုၼ်ၵိၼ် ပေႃးဢမ်ႇမီးမုၼ်ၼၼ်ႉ ယႃႇပေၵိၼ် ပေႃးၵိၼ်ၵေႃႈ ၵူဝ်ပဵၼ်ပၢပ်ႇ ၵူဝ်ပဵၼ်ဝူတ်ႈ ဢၼ်ၼၼ်ႉ သိတ်ႉတသတိတြႃးသေလႄႈ ၽူႈထွမ်ႇတြႃးၶဝ် ၵႂႃႇထွမ်ႇတြႃးမုၼ်ၸဝ်ႈ တႃႇမီးတီႈဢိတ်းတီႈဢဝ်ဢိတ်းမၼ်းၵေႃႈ ယူႇဢၼ်ၼႆၼေႃႈ ၵမ်းၵမ်းသမ်ႉလီတိၵ်း ၸွင်ႇဝႃႈ တွႆႇတၢၼ်ႇၶၢၼ်သႅင် တြႃးၵျႃႉယိုတ်ႈၵိုတ်းသေလီ ဢွင်ႇလီဢွင်ႇယဝ်ႉ ၵႃႈၼႂ်းဝၢင်းၵၢင်ၵျွင်းဝိႁႃႇ ၼမ်ႉထႃႇၼႃႇၸၢမ်ႇ ၼမ်ႉထႃႇၼႃႇသွင်မိူင်းယဝ်ႉ။ ပႃႇရႃႇၼသီႇပေႇ တၵႃႇသူႇ ပႃႇရႃႇၼသီႇပေႇ ရႃႇၸၵျူဝ်ႇပေႇ ထႃႇၼေႇတိဝႃႇယႃႇ တိုၼ်းသိုဝ်ႈသွင်တိူင်း ဢလွင်းၵုၼႃႇပႃႇၼ သဝ်းၽႅင်မိူင်းလူင် တိူင်းၵႃး ပိုင်ႈႁေႃ ပိုင်ႈႁေႃႁိူင်းဢုပ်ႉၸေႇ ၸွင်ႇဝႃႈ ပေႃးမီးပိင်ႇၺႃႇတြႃးသၼႃႇ ပဵၼ်ဢၼ်ၼႃႇမိူင်း ပဵၼ်ဢၼ်ဝၢၼ်ႈတိူင်းမိူင်းၵႃး ၵႆႉၵွႆသုမ်းလႆႈထႃႈယဝ်ႉ။ ပေႃးမီးဝၢၼ်ႈ ပေႃးမီးပိင်ႇၺႃႇတြႃးသ ဝၢၼ်ႈမိူင်းလႆႈၶျၢမ်းၶျႃႇ ၸွင်ႇလွင်ႈလႅမ်တွၼ်းလၵ်းၵွၼ်ႇယဝ်ႉ။ ၸွင်ႇဝႃႈ ၵမ်းၼႆႉ ဢွင်ႇၸႃႇတူဝ်သုၶ ၶျၢမ်းၶျႃႇ တဵမ်တၵႃႇၼုမ်ႇထဝ်ႈ ၸဝ်ႈၶႆႈဢိၵ်ႇယိင်းၸၢႆး ယၢမ်းမႃးလဵဝ် ပွႆႇပၢင်တြႃးႁေႃး ပၼ်တႅၼ်းၵၢင်ၵျွင်း ၵႃႇလီႇဢိၵ်ႇ မိူဝ်ႈယႂ်ႇထွမ်ႇၸႅင်ႈ ယၢမ်းမႃးလဵဝ် ပဵၼ်ဢၵျူဝ်း ပၢၼ်ၽႂ် ပၢၼ်ၽီ ပၢၼ်ၵူၼ်း ပၢၼ်ၽႂ် ပၢၼ်မၼ်း ၶမ်ႈပၢၼ်ငၢႆႈ ၵုသူဝ်ႇ ဢၼ်လႆႈၸွမ်းမႃးၸွမ်းတွင်ႈ ယွၵ်ႇပၼ်ၵၢဝ်ႇ ၶၢႆမၼ်းသၼ်ႇ တၼ်းယဵၼ်ၶိုၼ်ႈ ဢႃႇယုဢသၢၵ်ႈ ယၢဝ်းယိုၼ်းယိုၼ်း ၼႂ်းၶမ်း တဵမ်တိုၵ်ႉတဵမ်ၵၢင်ႇ တိုၼ်ႇတဵမ်ထူင် တင်းလူင်ၵိၼ်သဵင်ႈလူမ်သဵင်ႈ ၸူးပႆႇဢထိပတ်ႉ ၽႃႈဝဵင်းတဵင်ႈ ၽႂ်ၵေႃႈ မႅၼ်ႈဢဝ်လူသေၵမ်း ဢွင်ႇၸႃႇသုၶ ၶျၢမ်းၶျႃႇ ပွႆႇတြႃးယဝ်ႉ ဢဝ်ယၢင်ႇဝႃႈ ယိုတ်ႈၵိုတ်းသေ ယၢင်ႇၵႂႃႇၵျွင်းၵၢင်ႇ ၵျွင်းၶၢတ်ႇ ဢူင်ႇၶျၢမ်းဝႆႉၼႆ ႁႂ်ႈလႆႈပဵၼ်ၵုသူဝ်ႇ တင်းၼုမ်ႇတင်းထဝ်ႈ တီႈမုၼ်ၸဝ်ႈသင်ႇၶႃႇသႃႇမၼေႇ ၵုသူဝ်ႇလႆႈၶၢမ်ႇၸၢမ်ႇ ၸႃႉၵျူဝ်းမၼ်းၼင်ႇၵႂၢမ်းဝႃႈ သွင်ၵွင်မိူဝ်းယုၵ်ႉၶိုၼ်ႈတၢင်ႇၼိူဝ်ၼႃႈ ႁႂ်ႈလႆႈသူႇတႅင်ယႃႈတႃႇတႅင်သွင်တႅင် ယွၼ်ႉမၼ်းၼင်ႇၵႂၢမ်းသူးတွင်းဝႃႈ လူၺ်ႈတႃႇမုၼ်ႁွႆႈမုၼ်ႁႃ